ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 21 ႁူဝ်ၶေႃႈ ၶႃႈၵူၼ်းႁေႇပျႄး ၵၼၢၼ်းဢွၼ်ႇ 1 တေႃႇထိုင် 11။ ထမ်ႇမသၢတ်ႈ ဢၼ်ၼႂ်းတၵ်းလႆႈၸေႇယၢင်ႇဝႆႉ ၵႃႈတီႈၽၢႆႇၼႃႈၶဝ်ၼၼ်ႉၸမ်ႉ၊ ပေႃးမႂ်းသိုဝ်ႉဢဝ်ၶႃႈဢၼ်ပဵၼ်ၸိူဝ်ႉၶိူဝ်းႁေႇပျႄးၸိုင်၊ မၼ်းတၵ်းလႆႈၶၢမ်ႇႁဵတ်းၶႃႈ 6 ပီၵူၺ်းဢေႃႈ။ ပေႃးထိုင်ႁွတ်ႈပီသတ်ႉထမၸိုင်၊ မၼ်းယင်းဢမ်ႇပၼ်ၵႃႈတူဝ်မၼ်းလႄႈ တၵ်းလႆႈဢွၵ်ႇၵႂႃႇဢေႃႈ။ မိူဝ်ႈဢၼ်ၸႃႉၶၢမ်ႇႁဵတ်းၶႃႈၼၼ်ႉ၊ ပေႃးမၼ်းၶၢမ်ႇၵေႃႉလဵဝ်ၵူၺ်းၸိုင်၊ တၵ်းလႆႈဢွၵ်ႇၵေႃႉလဵဝ်ၵူၺ်းဢေႃႈ။ ပေႃးမၼ်းပႃးမေးၸိုင်၊ မေးမၼ်းၼၼ်ႉၵေႃႈ တၵ်းလႆႈဢွၵ်ႇလူၺ်ႈၵၼ်တင်းမၼ်းဢေႃႈ။ ဢမ်ႇၼၼ် ပေႃးၸဝ်ႈမၼ်းဢဝ်မေးပၼ်တီႈမၼ်းလႄႈ မေးၼၼ်ႉၵိူတ်ႇလဵင်ႉလုၵ်ႈလဵင်ႉလၢင်းမႃးၸိုင်၊ ၸဝ်ႈမၼ်းတၵ်းလႆႈပိူင်ႇဢဝ်မေးမၼ်းတင်းလုၵ်ႈလၢင်းမၼ်းၸိူဝ်းၼၼ်ႉဝႆႉဢေႃႈ။ ၶႃႈၼၼ်ႉၸမ်ႉ တၵ်းလႆႈဢွၵ်ႇၵေႃႉလဵဝ်ၵူၺ်းမၼ်းဢေႃႈ။ ဢမ်ႇၼၼ် ပေႃးၶႃႈမၼ်းၼၼ်ႉ လၢတ်ႈလႅင်းလႅင်းဝႃႈ ၵဝ်ၶႃႈႁၵ်ႉၸဝ်ႈၵဝ်ၶႃႈ ဢိၵ်ႇတင်းမေးတင်းလုၵ်ႈလၢင်းၵဝ်ၶႃႈၶႃႈဢေႃႈ၊ ဢမ်ႇၶႂ်ႈဢွၵ်ႇၵႂႃႇၶႃႈ ဝႃႈၼင်ႇၼႆၸိုင်၊ ၸဝ်ႈမၼ်းၼၼ်ႉ တၵ်းလႆႈဢဝ်မၼ်းၵႂႃႇ ၵႃႈတီႈၽၢႆႇၼႃႈၵူၼ်းလူင် ဢၼ်ၸေႇယၢင်ႇတြႃးၼၼ်ႉသေယဝ်ႉ သမ်ႉဢဝ်ၵႂႃႇၵႃႈတီႈၽၵ်းတူႁိူၼ်း ဢမ်ႇၼၼ် တီႈသဝ်ၽၵ်းတူႁိူၼ်းလႄႈ ဢဝ်လဵၵ်းၸီးဝၢၼ်ႇႁူမၼ်းသေယဝ်ႉ၊ ၶႃႈၼၼ်ႉတၵ်းလႆႈၶၢမ်ႇႁဵတ်းၶႃႈယူႇ တေႃႇၸူဝ်ႈဢသၢၵ်ႈဢေႃႈ။ ပေႃးသေၵေႃႉသေၵူၼ်း ဢဝ်လုၵ်ႈယိင်းမၼ်းၶၢႆပႅတ်ႈ ႁႂ်ႈလႆႈၶၢမ်ႇႁဵတ်းၶႃႈၸိုင်၊ ၶႃႈလုၵ်ႈယိင်းၼၼ်ႉ တၵ်းလႆႈဢွၵ်ႇ မိူၼ်ၸိူဝ်ႉၼင်ႇၶႃႈၵူၼ်းၸၢႆး ဢမ်ႇၸႂ်ႈ။ ပေႃးမၼ်းဢမ်ႇထုၵ်ႇၸႂ်ၸဝ်ႈမၼ်းၼၼ်ႉ ဢၼ်သိုဝ်ႉဢဝ်မၼ်းဝႆႉ ပုၼ်ႈတူဝ်ၸဝ်ႈၵဝ်ႇယဝ်ႉၸိုင်၊ ၸဝ်ႈမၼ်းၼၼ်ႉ တၵ်းလႆႈပၼ်ဢၶႂၢင်ႉ ႁႂ်ႈပိူၼ်ႈတၢင်ႇၵေႃႉလႆႈထုတ်ႇဢဝ်မၼ်းဢေႃႈ။ ပိူဝ်ႈဢၼ်လႆႈပႅတ်ႉလႆႈလႅၼ်မၼ်းယဝ်ႉလႄႈ ဢမ်ႇမီးဢၶႂၢင်ႉဢၼ်လႆႈၶၢႆပၼ်တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉ၊ ပေႃးဢဝ်မၼ်းပၼ်လုၵ်ႈၸၢႆးတူဝ်ၸဝ်ႈၵဝ်ႇၸိုင်၊ တၵ်းလႆႈဢဝ်မၼ်းႁဵတ်းမိူၼ်ၸိူဝ်ႉၼင်ႇလုၵ်ႈယိင်းဢေႃႈ။ ပေႃးသမ်ႉဢဝ်မႄႈယိင်းတၢင်ႇၵေႃႉထႅင်ႈၸိုင်၊ တီႈမႄႈယိင်းဢၼ်ဢဝ်ဢွၼ်တၢင်းၼၼ်ႉၵေႃႈ တၵ်းဢမ်ႇလႆႈသုတ်းလႆႈယွမ်း တၢင်းၵိၼ်တၢင်းၼုင်ႈ ဢိၵ်ႇတင်းဝၢတ်ႈမေး။ ပေႃးဢမ်ႇႁဵတ်းသၢမ်ပိူင်ၼႆႉၸိုင်၊ မေးၼၼ်ႉ ယင်းဢမ်ႇပၼ်ၵႃႈတူဝ်ၶၼ်တူဝ်မၼ်းလႄႈ တၵ်းလႆႈဢွၵ်ႇဢေႃႈ။ ႁူဝ်ၶေႃႈ တၢင်းဢၼ်ႁဵတ်းႁႂ်ႈတိူဝ်ႉမၢတ်ႇ ၵၼၢၼ်းဢွၼ်ႇ 12 တေႃႇထိုင် 36။ ၵေႃႉဢၼ်ပေႃႉယႅၼ်ႉၵူၼ်းႁႂ်ႈတၢႆၼၼ်ႉ တၵ်းလႆႈၶၢမ်ႇတၢင်းတၢႆဢမၢၼ်ႇၶၼ်ပဵၼ်ဢေႃႈ။ ပေႃးမၼ်းယင်းဢမ်ႇလွမ်တဵတ်ႇလွမ်မႅပ်ႇလႄႈ ႁဵတ်းပဵၼ်တၢင်းဢၼ်ၽြႃးပဵၼ်ၸဝ်ႈဢဝ်ဢသၢၵ်ႈၵူၼ်းဢၢပ်ႈပၼ်ၵႃႈၼႂ်းမိုဝ်းမၼ်းၸိုင်၊ ၵဝ်တၵ်းၶၢၼ်းဝႆႉတီႈမၼ်း ဢၼ်မၼ်းတၵ်းလႆႈလႅၼ်ႈပၢႆႈၵႂႃႇၸူးၼၼ်ႉဢေႃႈ။ ၵေႃႉဢၼ်ႁဵတ်းၵျၢမ်းၼႃႇတီႈၵူၼ်းႁိူၼ်းၸမ်ၵၼ်လႄႈ ဢဝ်တၢင်းပရိယႄႇဢဝ်တၢႆၼၼ်ႉၸမ်ႉ မီးယူႇၵႃႈတီႈယိတ်းပလၢင်ႇၵဝ်သေၵေႃႈ တၵ်းလႆႈတိုတ်ႉၸၼ်ဢဝ်မၼ်းသေလႄႈ ဢဝ်တၢႆဢေႃႈ။ ၵေႃႉဢၼ်ပေႃႉယႅၼ်ႉပေႃႈမၼ်းမႄႈမၼ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢမၢၼ်ႇၶၼ်ပဵၼ်ဢေႃႈ။ ၵေႃႉဢၼ်ဢထမ်ႇမလၵ်ႉဢဝ်ၵူၼ်းလႄႈ ဢဝ်ၶၢႆပႅတ်ႈသေဢမ်ႇဝႃႈ ယင်းမီးယူႇၵႃႈၼႂ်းမိုဝ်းမၼ်းသေဢမ်ႇဝႃႈ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢမၢၼ်ႇၶၼ်ပဵၼ်ဢေႃႈ။ ၵေႃႉဢၼ်ၵိၼ်လႃႇပေႃႈမႄႈမၼ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢမၢၼ်ႇၶၼ်ပဵၼ်ဢေႃႈ။ ပေႃးၵူၼ်းၼင်ႇၵၼ်ၵၼ်ၽိတ်းၵၼ်လႄႈ ၵေႃႉၼိုင်ႈဢဝ်မၢၵ်ႇႁိၼ်ထိမ်ႈသေဢမ်ႇဝႃႈ ဢဝ်တႃမိုဝ်းထုပ်ႉသေဢမ်ႇဝႃႈ ၵေႃႉဢၼ်လႆႈၶၢမ်ႇတၢင်းဢၼ်ထိမ်ႈဢၼ်ထုပ်ႉၼၼ်ႉ ယင်းဢမ်ႇတၢႆလႄႈ လႆႈၼွၼ်းယဵတ်ႇယူႇ ၵႃႈၼိူဝ်တီႈၼွၼ်း ပေႃးမၼ်းသမ်ႉလုၵ်ႉလႆႈလႄႈ ဢဝ်တင်းၶွၼ်ႉတဝ်ႉ ပႆဢွၵ်ႇၵႂႃႇၵႃႈၼွၵ်ႈလႆႈယူႇၸိုင် ၵေႃႉဢၼ်ပေႃႉၼၼ်ႉ တၵ်းလႆႈလွတ်ႈဢေႃႈ။ ၵူၺ်းၵႃႈ တၵ်းလႆႈဢဝ်ငိုၼ်းယေႃႇသေ ပုၼ်ႈတၢင်းဢၼ်မၼ်းလႆႈၼွၼ်းယူႇၼၼ်ႉလႄႈ ပၼ်ၵႃႈတေႃႇတၢင်းၸဵပ်းတၢင်းပဵၼ်မၼ်း လႆႈႁွတ်ႈထိုင်တၢင်းဢၼ်ႁၢႆၶႅၼ်းမႃးမူတ်းမူတ်းၼၼ်ႉဢေႃႈ။ ပေႃးသေၵေႃႉသေၵူၼ်း ဢဝ်တင်းၶွၼ်ႉပေႃႉယႅၼ်ႉ ၶႃႈၵူၼ်းၸၢႆးမၼ်း ဢမ်ႇၼၼ် ၶႃႈၵူၼ်းယိင်းမၼ်းလႄႈ ဢဝ်တၢႆၵွပ်ႈမိုဝ်းမၼ်းၸိုင် ၵေႃႉၼၼ်ႉ တၵ်းလႆႈၶၢမ်ႇတၢမ်ႇ ဢမၢၼ်ႇၶၼ်ပဵၼ်ဢေႃႈ။ ၵူၺ်းၵႃႈ ပေႃးၶႃႈမၼ်းဢမ်ႇတၢႆလႄႈ ယူႇဝၼ်းၼိုင်ႈသွင်ဝၼ်း ၶိုၼ်းလုၵ်ႉမႃးၸိုင် ၸဝ်ႈၼၼ်ႉ တၵ်းလႆႈၵၢင်းလွတ်ႈတၢင်းတၢမ်ႇ ၵွပ်ႈပိူဝ်ႈဝႃႈ ၶႃႈၼၼ်ႉ ပဵၼ်မၼ်းပိူင်ႇၼၼ်ႉဢေႃႈ။ ပေႃးၵူၼ်းၸၢႆးၼင်ႇၵၼ် ၽိတ်းၵၼ်လႄႈ တိူဝ်ႉထုၵ်ႇမႄႈယိင်း ဢၼ်ပႃးပတိသၼ်ႇထေႇၼၼ်ႉသေယဝ်ႉ သၼ်ႇထေႇလႆႈၵိူတ်ႇမႃးၸဝ်ႉၸဝ်ႉလႄႈ ဢင်ႇၵႃႇလုၵ်ႈဢွၼ်ႇ တၢင်ႇၸိူဝ်ႉတၢင်ႇပိူင်ၸိုင် ဢမ်ႇလူႉၸိုင် ၵေႃႉၼၼ်ႉ တၵ်းလႆႈယေႃႇငိုၼ်း ၸွမ်းၵႃႈၼင်ႇဢၼ် ၽူဝ်မႄႈယိင်းၸီႇယၢင်ႇ ၵႃႈၼင်ႇဢၼ် ၶုၼ်ၸီႇယၢင်ႇၼၼ်ႉဢေႃႈ။ ပေႃးပဵၼ်တၢင်းဢၼ် ဢင်ႇၵႃႇလုၵ်ႈဢွၼ်ႇ လူႉသေၸိူဝ်ႉသေပိူင်ၸိုင် မႂ်းတၵ်းလႆႈတႅၼ်း ဢသၢၵ်ႈပုၼ်ႈဢသၢၵ်ႈ၊ မၢၵ်ႇတႃပုၼ်ႈမၢၵ်ႇတႃ၊ ၶဵဝ်ႈပုၼ်ႈၶဵဝ်ႈ၊ မိုဝ်းပုၼ်ႈမိုဝ်း၊ တိၼ်ပုၼ်ႈတိၼ်၊ တၢင်းဢၼ်မႆႈ ၾႆးမႆႈပုၼ်ႈတၢင်းဢၼ်ၾႆးမႆႈ၊ တၢင်းဢၼ်တိူဝ်ႉမၢတ်ႇ ပုၼ်ႈတၢင်းဢၼ်တိူဝ်ႉမၢတ်ႇ၊ ႁွႆးၸဵပ်း ပုၼ်ႈႁွႆးၸဵပ်းဢေႃႈ။ ပေႃးသေၵေႃႉသေၵူၼ်း ပေႃႉယႅၼ်ႉသႂ်ႇမၢၵ်ႇတႃၶႃႈၵူၼ်းၸၢႆးမၼ်း ဢမ်ႇၼၼ် မၢၵ်ႇတႃၶႃႈၵူၼ်းယိင်းမၼ်း ႁႂ်ႈမၢၵ်ႇတႃလူႉၵႂႃႇၸိုင် ၵွပ်ႈပိူဝ်ႈဢၼ်မၢၵ်ႇတႃမၼ်းလူႉၵႂႃႇၼၼ်ႉ ၵႃႈမၼ်းၶၼ်မၼ်း ယင်းဢမ်ႇဢဝ်လႄႈ တၵ်းလႆႈပွႆႇမၼ်းလွတ်ႈသေဢေႃႈ။ မိူၼ်ၼင်ႇၼၼ် ပေႃးပေႃႉယႅၼ်ႉသႂ်ႇ ၶဵဝ်ႈၶႃႈၵူၼ်းၸၢႆးမၼ်း ဢမ်ႇၼၼ် ၶဵဝ်ႈၶႃႈၵူၼ်းယိင်းမၼ်း ႁႂ်ႈၶဵဝ်ႈႁၵ်းၵႂႃႇၸိုင် ၵွပ်ႈပိူဝ်ႈဢၼ်ၶဵဝ်ႈမၼ်းႁၵ်းၵႂႃႇၼၼ်ႉ ၵႃႈမၼ်းၶၼ်မၼ်း ယင်းဢမ်ႇဢဝ်လႄႈ တၵ်းလႆႈပွႆႇမၼ်းလွတ်ႈသေဢေႃႈ။ ပေႃးဝူဝ်းတေႃးမႅၼ်ႈၵူၼ်းၸၢႆး ဢမ်ႇၼၼ် ၵူၼ်းယိင်းလႄႈတၢႆၸိုင် တၵ်းလႆႈဢဝ်တင်းမၢၵ်ႇႁိၼ် ထိမ်ႈဝူဝ်းၼၼ်ႉတၢႆ ဢမၢၼ်ႇၶၼ်ပဵၼ်ဢေႃႈ။ ၼိူဝ်ႉမၼ်းၵေႃႈ ဢမ်ႇလႆႈၵိၼ်။ ၸဝ်ႈဝူဝ်းၼၼ်ႉၸမ်ႉ တၵ်းလႆႈၵၢင်းလွတ်ႈတၢင်းဢပျတ်ႈဢေႃႈ။ ၼႂ်းဝႃႈၼၼ်သေၵေႃႈ ယၢမ်းတေႃႇမိူဝ်ႈဢွၼ်ႇၼၼ်ႉ ဝူဝ်းတူဝ်ၼၼ်ႉ ၸဝ်ႈမၼ်း လႆႈႁူႉငိၼ်းလွင်ႈဢၼ်ဝႃႈ မၼ်းမေႃတေႃးပိူၼ်ႈသေၵေႃႈ ယင်းဢမ်ႇမတ်ႉၽုၵ်ႇလႄႈ ပွႆႇလွတ်ႈဝႆႉလႄႈ ဝူဝ်းၼၼ်ႉ တေႃးၵူၼ်းၸၢႆး ဢမ်ႇၼၼ် ၵူၼ်းယိင်းတၢႆၸိုင် တၵ်းလႆႈဢဝ်တင်းမၢၵ်ႇႁိၼ် ထိမ်ႈဝူဝ်းၼၼ်ႉတၢႆဢေႃႈ။ ၸဝ်ႈဝူဝ်းၵေႃႈ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ဢမ်ႇၼၼ်ၵေႃႈ ပေႃးၸီႇယၢင်ႇႁႂ်ႈယေႃႇငိုၼ်းသေငိုၼ်းၸိုင် တၵ်းလႆႈယေႃႇငိုၼ်းသေငိုၼ်း ဢၼ်ထုတ်ႇဢဝ်ဢသၢၵ်ႈတူဝ်ၸဝ်ႈၵဝ်ႇၼၼ်ႉ ၸွမ်းၵႃႈၼင်ႇဢၼ်ၸီႇယၢင်ႇၼၼ်ႉဢေႃႈ။ ပေႃးတေႃးလုၵ်ႈၸၢႆးပိူၼ်ႈ လုၵ်ႈယိင်းပိူၼ်ႈၵေႃႈ တၵ်းလႆႈၶၢမ်ႇၸွမ်းၵႃႈၼင်ႇဢၼ်ၸီႇယၢင်ႇၼၼ်ႉဢေႃႈ။ ပေႃးဝူဝ်းၼၼ်ႉ တေႃးၶႃႈၵူၼ်းၸၢႆး ဢမ်ႇၼၼ် ၶႃႈၵူၼ်းယိင်းၸိုင် ၸဝ်ႈဝူဝ်းတၵ်းလႆႈပၼ်ငိုၼ်း ၵျၢပ်ႈသၶေႇလ 30 ၵျၢပ်ႈ တီႈၸဝ်ႈၶႃႈၼၼ်ႉဢေႃႈ။ ဝူဝ်းၵေႃႈ တၵ်းလႆႈဢဝ်တၢင်းဢၼ်မၢၵ်ႇႁိၼ်ထိမ်ႈတၢႆဢေႃႈ။ ပေႃးသေၵေႃႉသေၵူၼ်း ၽုၺ်ႇႁူးၽုၺ်ႇၶုမ်ဝႆႉ ဢမ်ႇၼၼ် ၶုတ်းႁူးၶုတ်းၶုမ် ဢမ်ႇႁူမ်ႇဝႆႉသေယဝ်ႉ ဝူဝ်းပိူၼ်ႈ မႃႉလီပိူၼ်ႈ တူၵ်းသႂ်ႇၵႃႈၼႂ်းႁူးၼႂ်းၶုမ်ၼၼ်ႉၸိုင် ၸဝ်ႈႁူးၸဝ်ႈၶုမ်ၼၼ်ႉ တၵ်းလႆႈပၼ်ငိုၼ်း တီႈၸဝ်ႈဝူဝ်း ၸဝ်ႈမႃႉလီၼၼ်ႉလႄႈ တူဝ်ဢၼ်တၢႆၼၼ်ႉ တၵ်းလႆႈပဵၼ်ဢုၵ်ႉၸႃႇမၼ်းဢေႃႈ။ ပေႃးဝူဝ်းသေၵေႃႉသေၵူၼ်း တေႃးဝူဝ်းပိူၼ်ႈတၢႆၸိုင် သွင်ၶႃတၵ်းလႆႈၶၢႆဝူဝ်း ဢၼ်ဢသၢၵ်ႈလိပ်းၼၼ်ႉလႄႈ ၼၼ်ႉသေလႄႈ ဢဝ်ၵႃႈမၼ်းၶၼ်မၼ်း ၽႄမႅင်ႇၵၼ်ဢေႃႈ။ ၼႂ်းဝႃႈၼၼ်သေၵေႃႈ ပေႃးၸဝ်ႈဝူဝ်းႁူႉလွင်ႈဢၼ် ဝူဝ်းမၼ်းယၢမ်ႈတေႃးမိူဝ်ႈဢွၼ်ႇၼႆႉၼၼ်ႉယူႇလႄႈ ယင်းဢမ်ႇမတ်ႉဢမ်ႇၽုၵ်ႇဝႆႉ ပွႆႇလွတ်ႈဝႆႉၸိုင် မၼ်းတၵ်းလႆႈဢဝ်ဝူဝ်းယေႃႇပၼ် ပုၼ်ႈဝူဝ်းတူဝ်ၼိုင်ႈၼၼ်ႉ ဢမၢၼ်ႇၶၼ်ပဵၼ်လႄႈ ဝူဝ်းဢၼ်တၢႆၼၼ်ႉ တၵ်းလႆႈပဵၼ်ၶွင်ၶူဝ်းမၼ်းဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 22 ႁူဝ်ၶေႃႈ တၢင်းဢၼ်ႁႄႉၶႅၼ်ၶွင်ၶူဝ်း ၵၼၢၼ်းဢွၼ်ႇ 1 တေႃႇထိုင် 15။ ပေႃးသေၵေႃႉသေၵူၼ်း လၵ်ႉဢဝ်သူဝ်းပိူၼ်ႈ ဝူဝ်းပိူၼ်ႈလႄႈ ဢဝ်တၢႆသေဢမ်ႇဝႃႈ ၶၢႆပႅတ်ႈသေဢမ်ႇဝႃႈ တၵ်းလႆႈတႅၼ်းပၼ် ဝူဝ်းႁႃႈတူဝ် ပုၼ်ႈဝူဝ်းတူဝ်ၼိုင်ႈ၊ သူဝ်းသီႇတူဝ် ပုၼ်ႈသူဝ်းတူဝ်ၼိုင်ႈၼၼ်ႉဢေႃႈ။ ပေႃးထူပ်းႁၼ်ၽူႈလၵ်ႉ ၼႂ်းမိူဝ်ႈဢၼ်မၼ်းယင်းတိုၵ်ႉၸီးမူင်ႇႁိူၼ်းယူႇၼၼ်ႉလႄႈ ပေႃးယၢၼ်မၼ်းတၢႆၸိုင် ဢမ်ႇလႆႈႁႂ်ႈၶၢမ်ႇတၢႆၵွပ်ႈပိူဝ်ႈမၼ်းၼၼ်ႉ။ ၼႂ်းဝႃႈၼၼ်သေၵေႃႈ ပေႃးပေႃႉယၢၼ်မၼ်းတၢႆ မိူဝ်ႈၵၢင်ဝၼ်းဢွၵ်ႇယဝ်ႉၸိုင် တၵ်းလႆႈႁႂ်ႈၶၢမ်ႇတၢႆၵွပ်ႈပိူဝ်ႈမၼ်းၼၼ်ႉဢေႃႈ။ ၽူႈလၵ်ႉၼၼ်ႉ တၵ်းလႆႈၶိုၼ်းတႅၼ်းပၼ်ဢေႃႈ။ ပေႃးမၼ်းဢမ်ႇမီးဢုၵ်ႉၸႃႇလႃးလႃးၸိုင် တၵ်းလႆႈၶၢႆတူဝ်မၼ်းပႅတ်ႈ ပုၼ်ႈဢုၵ်ႉၸႃႇဢၼ်မၼ်းလၵ်ႉၼၼ်ႉဢေႃႈ။ ဢုၵ်ႉၸႃႇဢၼ်မၼ်းလၵ်ႉၼၼ်ႉ ပဵၼ်ဝူဝ်းသေဢမ်ႇဝႃႈ ပဵၼ်သူဝ်းသေဢမ်ႇဝႃႈ ပေႃးထူပ်းႁၼ်ဢသၢၵ်ႈလိပ်းယူႇၵႃႈၼႂ်းမိုဝ်းမၼ်းၼၼ်ႉၸိုင် မၼ်းတၵ်းလႆႈတႅၼ်းပၼ်သွင်ပုၼ်ႈဢေႃႈ။ ပေႃးသေၵေႃႉသေၵူၼ်း ႁိမ်ၵိၼ် ႁႆႈၵိၼ်ၼႃးပိူၼ်ႈ သူၼ်ဢူးယဵၼ်ႇ မၢၵ်ႇသပိတ်ႈပိူၼ်ႈ ပေႃးပွႆႇတိရိတ်ႉသၢၼ်ႇတူဝ်ၸဝ်ႈၵဝ်ႇၵႂႃႇၵိၼ် ႁႆႈၵိၼ်ၼႃးပိူၼ်ႈၸိုင် မၼ်းတၵ်းလႆႈဢဝ်ဢၼ်လီသေပိူၼ်ႈ ၵႃႈၼႂ်းႁႆႈၼႂ်းၼႃးမၼ်း ၵႃႈၼႂ်းသူၼ်ဢူးယဵၼ်ႇ မၢၵ်ႇသပိတ်ႈမၼ်း တႅၼ်းပၼ်ဢေႃႈ။ ပေႃးသႂ်ႇၾႆးလႄႈ ၾႆးၸပ်းတီႈယုမ်းၼၢမ် မႆႈလၢမ်းၵႂႃႇလႄႈ မႆႈပုမ်ၶဝ်ႈ တူၼ်ႈၶဝ်ႈ တင်းၵႃႈဢၼ်မီးၵႃႈၼႂ်းတူင်ႈၼႃးၸိုင် ၵေႃႉဢၼ်သႂ်ႇၾႆးၼၼ်ႉ တၵ်းလႆႈတႅၼ်းပၼ်ဢမၢၼ်ႇၶၼ်ပဵၼ်ဢေႃႈ။ ပေႃးသေၵေႃႉသေၵူၼ်း ဢဝ်ငိုၼ်းၶမ်းဢုၵ်ႉၸႃႇသေၸိူဝ်ႉသေပိူင် ၽၢၵ်ႇဝႆႉၵႃႈတီႈၵူၼ်းႁိူၼ်းၸမ်ၵၼ် ႁႂ်ႈလႆႈဝႆႉ ႁႂ်ႈလႆႈပႂ်ႉဝႆႉလႄႈ ၽူႈလၵ်ႉ လၵ်ႉဢဝ်ၵႃႈၼႂ်းႁိူၼ်းမၼ်းၵႂႃႇၸိုင် မိူဝ်ႈဢၼ်တီႉၺွပ်းလႆႈၽူႈလၵ်ႉၼၼ်ႉ မၼ်းတၵ်းလႆႈတႅၼ်းပၼ်သွင်ပုၼ်ႈဢေႃႈ။ ပေႃးယင်းဢမ်ႇထူပ်းဢမ်ႇႁၼ်ၽူႈလၵ်ႉၸိုင် ၸဝ်ႈႁိူၼ်းၼၼ်ႉ တၵ်းလႆႈမႃးၵႃႈတီႈၽၢႆႇၼႃႈၵူၼ်းလူင် ဢၼ်ၸီႇယၢင်ႇတြႃးၼၼ်ႉလႄႈ ၶၢမ်ႇတၢင်းဢၼ်ၸႅတ်ႈထၢမ် လွင်ႈဢၼ်မၼ်းလႆႈဢဝ်ဢုၵ်ႉၸႃႇၵူၼ်းႁိူၼ်းၸမ်ၵၼ်ႁိုဝ် ဢမ်ႇလႆႈဢဝ်ႁိုဝ်ၼၼ်ႉဢေႃႈ။ ၼႂ်းလွင်ႈဢၼ်ၽိတ်းပိူင်ႈလူၺ်ႈဢုၵ်ႉၸႃႇပိူၼ်ႈၼၼ်ႉ ပေႃးသေၵေႃႉသေၵူၼ်း ထူပ်းႁၼ်ဝူဝ်း မႃႉ လီႈ သူဝ်း ၶူဝ်းၼုင်ႈ ဢုၵ်ႉၸႃႇဢၼ်ႁၢႆၵႂႃႇၼၼ်ႉ သေၸိူဝ်ႉသေပိူင်လႄႈဝႃႈ ဢၼ်ၼႆႉၸမ်ႉပဵၼ်ဢုၵ်ႉၸႃႇၵဝ်ဢေႃႈ ဝႃႈၼင်ႇၼႆၸိုင် ဢမူႉသွင်ၶႃၼၼ်ႉ တၵ်းလႆႈႁွတ်ႈထိုင်ၵႃႈတီႈၽၢႆႇၼႃႈၵူၼ်းလူင်ဢၼ်ၸီႇယၢင်ႇတြႃးၼၼ်ႉလႄႈ ၵေႃႉဢၼ်ၵူၼ်းလူင်ဢၼ်ၸီႇယၢင်ႇတြႃးၼႂ်းသုမ်ႉၼၼ်ႉ တၵ်းလႆႈတႅၼ်းပၼ်သွင်ပုၼ်ႈဢေႃႈ။ ပေႃးသေၵေႃႉသေၵူၼ်း ဢဝ်မႃႉ လီႈ သူဝ်း ဝူဝ်း တိရိတ်ႉသၢၼ်ႇ သေၸိူဝ်ႉသေမဵဝ်း ၽၢၵ်ႇဝႆႉၵႃႈၼႂ်းမိုဝ်းၵူၼ်းႁိူၼ်းၸမ်ၵၼ်လႄႈ တူဝ်ၼၼ်ႉတၢႆသေဢမ်ႇဝႃႈ တိူဝ်ႉထုၵ်ႇမႅၼ်ႈလႄႈ ပဵၼ်ၸဵပ်းပဵၼ်သႅပ်ႇသေဢမ်ႇဝႃႈ ၽူႈလႂ်ဢမ်ႇႁၼ်လႄႈ ပိူၼ်ႈတၢင်ႇၵေႃႉႁေႃႈဢဝ်ၵႂႃႇသေဢမ်ႇဝႃႈ တၢင်းဢၼ်မၼ်းၵိၼ်ဝႃႈၵႃႈတီႈၽၢႆႇၼႃႈ ထႃႇဝရႃႉၽြႃး လွင်ႈဢၼ်မၼ်းဢမ်ႇလႆႈဢဝ်ဢုၵ်ႉၸႃႇၵူၼ်းႁိူၼ်းၸမ်ၵၼ်တင်းမၼ်းၼၼ်ႉ တၵ်းလႆႈမီးဝူင်ႈၵၢင်ၶဝ်သွင်ၽၢႆႇသွင်ပႃးဢေႃႈ။ ၸဝ်ႈဢုၵ်ႉၸႃႇ တၵ်းလႆႈထူပ်းႁပ်ႉတုင်းဢဝ်လႄႈ မၼ်းၼၼ်ႉၵေႃႈ ဢမ်ႇလႆႈတႅၼ်းလႆႈပၼ်။ ၵူၺ်းၵႃႈ ပေႃးပိူၼ်ႈတၢင်ႇၵေႃႉလၵ်ႉဢဝ် ၵႃႈၼႂ်းမိုဝ်းမၼ်းၵႂႃႇၸိုင် မၼ်းၼၼ်ႉတၵ်းလႆႈတႅၼ်းပၼ် တီႈၸဝ်ႈဢုၵ်ႉၸႃႇၼၼ်ႉဢေႃႈ။ ပေႃးတူဝ်ၼၼ်ႉၶၢမ်ႇတၢင်းဢၼ်ၶူပ်းယွၵ်ႇ ၶူပ်းယွႆႈပႅတ်ႈၸိုင် ႁႂ်ႈဢဝ်တူဝ်တၢႆၼၼ်ႉလႄႈ ၼႄပျႃးပုၼ်ႈသၢၵ်ႈသေႇတႃႉ မၼ်းၼၼ်ႉ ဢမ်ႇလႆႈတႅၼ်းလႆႈပၼ် ပုၼ်ႈတူဝ်ဢၼ်ၶၢမ်ႇတၢင်းဢၼ်ၶူပ်းယွၵ်ႇ ၶူပ်းယွႆႈပႅတ်ႈၼၼ်ႉ။ ပေႃးသေၵေႃႉသေၵူၼ်း ယိမ်ဢဝ်တူဝ်ၵႃႈသင်သေဢမ်ႇဝႃႈ တီႈၵူၼ်းႁိူၼ်းၸမ်ၵၼ်လႄႈ ၸဝ်ႈမၼ်းယင်းဢမ်ႇပႃး တိူဝ်ႉမတ်ႉမႅၼ်ႈလႄႈ ပဵၼ်ၸဵပ်းပဵၼ်သႅပ်ႇသေဢမ်ႇဝႃႈ တၢႆသေဢမ်ႇဝႃႈ တၵ်းလႆႈတႅၼ်းပၼ် ဢမၢၼ်ႇၶၼ်ပဵၼ်ဢေႃႈ။ ပေႃးၸဝ်ႈမၼ်းပႃးယူႇၸိုင် မၼ်းၼၼ်ႉဢမ်ႇလႆႈတႅၼ်းလႆႈပၼ်။ ပေႃးပဵၼ်တူဝ်ဢၼ်လႆႈဢဝ်တၢင်းၵႃႈမၼ်းၶၼ်မၼ်းၶၢတ်ႈမႃးၸိုင် ၵႃႈဢၼ်ၶၢတ်ႈၼၼ်ႉ ပဵၼ်ပုၼ်ႈတူဝ်ၼၼ်ႉဢေႃႈ။ ႁူဝ်ၶေႃႈ ပုၼ်ႈၽွၼ်းၵူၼ်းမိူင်း ၵၼၢၼ်းဢွၼ်ႇ 16 တေႃႇထိုင် 31။ ပေႃးၵူၼ်းၸၢႆးသေၵေႃႉသေၵူၼ်း ၶျေႃးဢဝ်ၽူႈသၢဝ်ဢၼ်ၽူႈလႂ်ဢမ်ႇပႆႇမၢႆဝႆႉၼၼ်ႉလႄႈ တိူဝ်ႉထုၵ်ႇၵၼ်တင်းမၼ်းၸိုင် တၵ်းလႆႈပၼ်ငိုၼ်းၵၼ်ႇတေႃးသေလႄႈ ဢဝ်မႄႈယိင်းၼၼ်ႉ ယွင်ႈဝႆႉၼႂ်းဢရႃႇ ယႃႇယွင်ႈဝႆႉၼႂ်းဢရႃႇမေးဢေႃႈ။ ပေႃးပေႃႈမၼ်းဢမ်ႇမီးသၽေႃးဢၼ်ၶႂ်ႈဢဝ်မၼ်းၸိုင် ၵေႃႉၼၼ်ႉတၵ်းလႆႈယေႃႇငိုၼ်းသေငိုၼ်း ၵႃႈၼင်ႇဢၼ်တၵ်းလႆႈၵၼ်ႇတေႃးပုၼ်ႈၽူႈသၢဝ်ၼၼ်ႉဢေႃႈ။ မႂ်းဢမ်ႇလႆႈပၼ်ဢၶႂၢင်ႉႁႂ်ႈမႄႈၽိူဝ်ႉဢသၢၵ်ႈ လႆႈလိပ်းယူႇ။ ၵေႃႉဢၼ်သိုၵ်ႈသၢမ်ၵၼ်တင်းတိရိတ်ႉသၢၼ်ႇၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆ ဢမၢၼ်ႇၶၢၼ်ႇပဵၼ်ဢေႃႈ။ လိူဝ်သေတီႈထႃႇဝရႃႉၽြႃးပႃးလႄႈၵူၺ်းၼၼ်ႉၵေႃႈ ၵေႃႉဢၼ်ပုၵ်ႉၸေႃႇယိတ်ႉတီႈၽြႃးတၢင်ႇသူႇတၢင်ႇပႃးၼၼ်ႉ တၵ်းလႆႈၶၢမ်ႇတၢင်းဢၼ်ယႃႉပႅတ်ႈမူတ်းမူတ်းဢေႃႈ။ မႂ်းဢမ်ႇလႆႈယႃႉ လႆႈယုၵ်ႉၶႅၵ်ႇဢၼ်ပဵၼ်ၵူၼ်းတၢင်ႇဝၢၼ်ႈတၢင်ႇႁိူၼ်းၼၼ်ႉ ဢမ်ႇလႆႈၼိၵ်ႈၸၢၵ်ႈငႅၼ်းသေမၼ်း။ လွင်ႈမၼ်းၸမ်ႉ သူယၢမ်ႈလႆႈပဵၼ်ၶႅၵ်ႇၵႃႈၼႂ်းမိူင်းဢေးၵျိပ်ႉတုမႃးယဝ်ႉ။ သူဢမ်ႇလႆႈယႃႉလႆႈယုၵ်ႉ မႄႈမုၵ်ႉမႄႈမၢႆႈ ဢိၵ်ႇတင်းလုၵ်ႈဢွၼ်ႇ ၵေႃႉဢၼ်ဢမ်ႇမီးပေႃႈမီးမႄႈၼၼ်ႉ။ ပေႃးမႂ်းႁဵတ်းတၢင်းဢၼ်ယႃႉယုၵ်ႉသေၸိူဝ်ႉသေပိူင် တီႈၶဝ် လႄႈၶဝ်ႁွင်ႉသႅၼ်ႇတီႈၵဝ်သေဢိတ်းၼိုင်ႈၸိုင် ၵဝ်တၵ်းငိၼ်းသဵင်ၶဝ်ၼၼ်ႉလႄႈ ၶဝ်ၼၼ်ႉဢမၢၼ်ႇၶၢၼ်ႇပဵၼ်လႄႈ ၸႂ်မႆႈၶႆႈၸႃႉၼႃႇလူင်လၢင်ယူႇသေလႄႈ ဢဝ်သူတၢႆလူၺ်ႈၽေးလၢပ်ႇဢေႃႈ။ မေးသူတင်းလၢႆၵေႃႈ တၵ်းဢွၼ်ၵၼ်ပဵၼ်မႄႈမုၵ်ႉမႄႈမၢႆႈလႄႈ လုၵ်ႈဢွၼ်ႇသူတင်းလၢႆၵေႃႈ တၵ်းဢွၼ်ၵၼ်ပဵၼ်လုၵ်ႈဢွၼ်ႇဢၼ်ဢမ်ႇမီးပေႃႈမီးမႄႈဢေႃႈ။ ပေႃးမႂ်းပၼ်ၵူႈပၼ်ယိမ် ၵူၼ်းယၢၵ်ႈၵူၼ်းၽၢၼ် ဢၼ်ပဵၼ်ၵူၼ်းၵဝ်ၵႃႈၼႂ်းသူၼၼ်ႉၸိုင် မႂ်းဢမ်ႇလႆႈႁဵတ်းၸိူဝ်ႉၼင်ႇၵေႃႉဢၼ်ၵိၼ်ၶီႈငိုၼ်းၼၼ်ႉ။ မႂ်းဢမ်ႇလႆႈယွၼ်းဢဝ်ၶီႈငိုၼ်းတီႈမၼ်း။ ပေႃးၵူၼ်းႁိူၼ်းၸမ်ၵၼ် ဢဝ်ၽႃႈႁူမ်ႇၽႃႈမႆႈပွင်ႇဝႆႉ ၵမ်ဝႆႉတီႈမႂ်းၸိုင် မႂ်းတၵ်းလႆႈပၼ် လႆႈၶိုၼ်းပၼ်တီႈမၼ်း ၸူဝ်ႈဢၼ်ၵၢင်ဝၼ်းဢမ်ႇပႆႇတူၵ်းၼၼ်ႉဢေႃႈ။ လွင်ႈမၼ်းၸမ်ႉ လိူဝ်သေၼၼ်ႉ မၼ်းဢမ်ႇမီးပုၼ်ႈဢၼ်တၵ်းႁူမ်ႇတၵ်းမႆႈ တၢင်ႇၸိူဝ်ႉတၢင်ႇပိူင် ပဵၼ်ပုၼ်ႈဢၼ်တၵ်းႁူမ်ႇၼိူဝ်ႉႁူမ်ႇၼင်မၼ်းဢေႃႈ။ မၼ်းတၵ်းႁဵတ်းၸိူဝ်ႉၼင်ႇႁိုဝ်လႄႈၼွၼ်းလႆႈ။ ပေႃးမၼ်းႁွင်ႉသႅၼ်ႇတီႈၵဝ်ၸိုင် ၵဝ်တၵ်းငိၼ်းဢေႃႈ။ ၵဝ်မီးသၽေႃးဢၼ်ဢီးလူဢေႃႈ။ မႂ်းဢမ်ႇလႆႈလၢတ်ႈပူၼ်ႉလၢတ်ႈလိူဝ်ၽြႃးပဵၼ်ၸဝ်ႈလႄႈ ဢမ်ႇလႆႈၵိၼ်ႇလႆႈလႃႇၶုၼ်ဢၼ်ဢုပ်ႉပိူင်ႇၸိူဝ်ႉၶိူဝ်းမႂ်းၼၼ်ႉ။ ယင်းဢမ်ႇႁဵတ်းၵွႆႈႁဵတ်းထိူင်းလႄႈ မႂ်းတၵ်းလႆႈဢဝ်မၢၵ်ႇဢၼ်သုၵ်း ဢွၼ်တၢင်းပိူၼ်ႈ ဢိၵ်ႇတင်း တၢင်းဢၼ်ပဵၼ်ၼမ်ႉဢၼ်မိပ်ႇဢွၵ်ႇ ဢွၼ်တၢင်းပိူၼ်ႈၼၼ်ႉ သၵၢပ်ႈဢေႃႈ။ လုၵ်ႈၸၢႆးဢၼ်ၵိူတ်ႇလဵင်ႉမႃးဢွၼ်တၢင်းၼၼ်ႉၵေႃႈ မႂ်းတၵ်းလႆႈသၵၢပ်ႈတီႈၵဝ်ဢေႃႈ။ မိူၼ်ၼင်ႇၼၼ် မႂ်းတၵ်းလႆႈဢဝ်ဝူဝ်းမႂ်း သူဝ်းမႂ်းတင်းလၢႆ ႁဵတ်းၼၼ်ၼင်ႇၵဝ်ႇဢေႃႈ။ ႁႂ်ႈၶဝ်ယူႇလူၺ်ႈၵၼ်တင်းမႄႈမၼ်း 7 ဝၼ်းလႄႈ မိူဝ်ႈဢၼ်ႁွတ်ႈထိုင်ဝၼ်းပႅတ်ႇၼၼ်ႉၸိုင် တၵ်းလႆႈသၵၢပ်ႈတီႈၵဝ်ဢေႃႈ။ သူတၵ်းလႆႈပဵၼ်ၵေႃႉဢၼ်မူတ်းၸၢင်ႇတီႈၵဝ်ဢေႃႈ။ ပိူဝ်ႈၼႆလႄႈ မႂ်းဢမ်ႇလႆႈၵိၼ်ၼိူဝ်ႉဢၼ်တူဝ်ထိူၼ်ႇ ၶူပ်းယွၵ်းၶူပ်းယွႆပႅတ်ႈၵႃႈတီႈထိူၼ်ႇၼၼ်ႉ။ တၵ်းလႆႈဢဝ်ထႅမ်ပၼ် တၵ်းလႆႈဢဝ်ထိမ်ႈပၼ်တီႈမႃဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 23။ ႁူဝ်ၶေႃႈ ပိင်းၺၢပ်ႈတြႃး သိုဝ်ႈတေႃႇတၢင်းၵရုၼႃႇ။ ၵၼၢၼ်းဢွၼ်ႇ 1 တေႃႇထိုင် 9။ မႂ်းဢမ်ႇလႆႈမွၵ်ႇလႆႈလၢတ်ႈသတၢင်းသဵင်ၶၢဝ်ႇဢၼ်ၽိတ်းဢၼ်ပိူင်ႈၼၼ်ႉ။ မႂ်းဢမ်ႇလႆႈတူပ်းမိုဝ်းၵၼ်တင်းၶဝ်ၸိူဝ်းဢၼ်ဢမ်ႇတြႃးလႄႈ ၶၢမ်ႇသၢၵ်ႈသေႇဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ။ မႂ်းဢမ်ႇလႆႈၸွမ်းလင်ၽုင်ၵူၼ်းလႄႈ ႁဵတ်းဢၼ်ဢမ်ႇတြႃးၼၼ်ႉ။ ၼႂ်းလွင်ႈဢၼ်လၢတ်ႈဢမူႉၼၼ်ႉ မႂ်းဢမ်ႇလႆႈယူႇၽၢႆႇၵူၼ်းယႂ်ႇၵူၼ်းၼမ်သေလႄႈ လၢတ်ႈႁႂ်ႈပိူင်ႈသဵၼ်ႈတၢင်းတြႃး။ ၽၢႆႇၵူၼ်းဢၼ်ယၢၵ်ႈဢၼ်ၽၢၼ်ၵေႃႈ မႂ်းဢမ်ႇလႆႈတူၺ်းၼႃႈ။ ပေႃးမႂ်းထူပ်းႁၼ်ဝူဝ်းမႃႉလီႈယၢၼ်ႇသူမႂ်း ၽိတ်းတၢင်းပိူင်ႈတၢင်းၵႂႃႇၸိုင် မႂ်းတၵ်းလႆႈဢဝ်ၶိုၼ်းသူင်ႇပၼ်တီႈမၼ်းလႄႈ ပၼ်မၼ်းၼၼ်ႉ ဢမၢၼ်ႇၶၼ်ပဵၼ်ဢေႃႈ။ ပေႃးမႂ်းထူပ်းႁၼ်မႃႉလီႈ ၵေႃႉဢၼ်ၸင်းမႂ်းၼၼ်ႉ လူမ်ႉယူႇၵႃႈတႂ်ႈၶူဝ်းဢၼ်တၢင်ႇဝႆႉၼၼ်ႉၸိုင် ပိၵ်ႉသမ်ႉမႂ်းဢမ်ႇမီးဢလူဝ်ႇၶႂ်ႈၸွႆႈၶႂ်ႈထႅမ်သေၵေႃႈ မႂ်းတၵ်းလႆႈ ၽွမ်ႉလူၺ်ႈၵၼ်တင်းမၼ်းလႄႈ ၸွႆႈထႅမ်ဢေႃႈ။ ၼႂ်းမိူဝ်ႈဢၼ်ၵူၼ်းယၢၵ်ႈၵူၼ်းၽၢၼ် လၢတ်ႈဢမုတြႃးတီႈမႂ်းၼၼ်ႉၸိုင် မႂ်းဢမ်ႇလႆႈဝႄႈပိူင်ႈသဵၼ်ႈတၢင်းတြႃးသေလႄႈ ၸီႇယၢင်ႇ မႂ်းတၵ်းလႆႈဝႄႈပႅတ်ႈ ဢမုဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉဢေႃႈ။ မႂ်းသမ်ႉလႆႈဢဝ်ၵေႃႉဢၼ်ဢမ်ႇမီးဢပျတ်ႈ ၵေႃႉဢၼ်သိုဝ်ႈတေႃႇ မႂ်းဢမ်ႇလႆႈဢဝ်ၵေႃႉဢၼ်ဢမ်ႇမီးဢပျတ်ႈ ၵေႃႉဢၼ်သိုဝ်ႈတေႃႇၼၼ်ႉတၢႆ။ လွင်ႈမၼ်းၸမ်ႉ ၵဝ်တၵ်းဢမ်ႇပွႆႇၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ လွတ်ႈဢပျတ်ႈလႃးလႃးၵူၺ်း။ မႂ်းဢမ်ႇလႆႈၵိၼ်လၢပ်ႈလၢၵ်ႈသွင်ႇ လၢပ်ႈလၢၵ်ႈသွင်ႇၸိုင် ၸၢင်ႈႁႂ်ႈတႃၶဝ်ၸိူဝ်းဢၼ်မီးပိင်ႇၺႃႇၼၼ်ႉ လပ်းၵႂႃႇ မွတ်ႇၵႂႃႇလႄႈ ၸၢင်ႈႁႂ်ႈၵႂၢမ်းၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ ပိူင်ႈၵႂႃႇၽိတ်းၵႂႃႇဢေႃႈ။ မႂ်းဢမ်ႇလႆႈၼိၵ်ႈၸၢၵ်ႈငႅၼ်းသေ ၶႅၵ်ႇဢၼ်ပဵၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉ ပိူဝ်ႈဢၼ်သူယၢမ်ႈလႆႈပဵၼ်ၶႅၵ်ႇ ၵႃႈၼႂ်းမိူင်းဢေးၵျိပ်ႉတုမႃးယဝ်ႉလႄႈ သူႁူႉၸႂ်သၽေႃးၶႅၵ်ႇယူႇဢေႃႈ။ ႁူဝ်ၶေႃႈ ပိၺၢပ်ႈဢၼ်ၵမ်သိၼ် ၵၼၢၼ်းဢွၼ်ႇ 10 တေႃႇထိုင် 13။ 6 ပီတဵမ်တဵမ် မႂ်းတၵ်းလႆႈႁဵတ်းႁႆႈႁဵတ်းၼႃးလႄႈ သိမ်းဢဝ်မၢၵ်ႇဢဝ်ႁူင်းဢေႃႈ။ ပီသတ်ႉထမၸိုင် မႂ်းဢမ်ႇလႆႈႁဵတ်းၼႃးလႄႈ တၵ်းလႆႈပွႆႇဝႆႉ ၽႃႈဝႆႉဢေႃႈ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၶဝ်ၸိူဝ်းဢၼ်ယၢၵ်ႈႁူႉဢၼ်ၽၢၼ်ၼၼ်ႉ ၼႂ်းၸိူဝ်ႉၶိူဝ်းမႂ်းၼၼ်ႉ တၵ်းမီးဢၶႂၢင်ႉဢၼ်လႆႈၵိၼ်ဢေႃႈ။ ဢၼ်ၶဝ်ဝႆႉၵိုတ်းဝႆႉၵႅၼ်ႇၼၼ်ႉၵေႃႈ တိရိတ်ႉသၢၼ်ႇဢၼ်မီးၵႃႈၼိူဝ်လိၼ် တၵ်းလႆႈၵိၼ်ဢေႃႈ။ မိူၼ်ၼင်ႇၼၼ် တီႈသူၼ်ဢူးယဵၼ်ႇမၢၵ်ႇၸပႅတ်ႈ တင်းသူၼ်ဢူးယဵၼ်ႇသၢၼ်ႇလူၼ်ႇၵေႃႈ မႂ်းတၵ်းလႆႈႁဵတ်းၸိူင်ႉၼၼ်ဢေႃႈ။ 6 ဝၼ်းတဵမ်တဵမ် မႂ်းတၵ်းလႆႈႁဵတ်းတၢင်းႁဵတ်းဢေႃႈ။ ဝၼ်းသတ်ႉထမၸိုင် တၵ်းလႆႈယူႇၼိမ်ၼိမ်လီလီဢေႃႈ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် ဝူဝ်းမႂ်း မႃႉလီမႂ်းၼၼ်ႉ တၵ်းမီးဢၶႂၢင်ႉဢၼ်လႆႈယူႇၼိမ်ၼိမ်လီလီလႄႈ လုၵ်ႈၸၢႆးၶႃႈ ၵူၼ်းယိင်းမႂ်းတင်းလၢႆ ဢိၵ်ႇတင်းၶႅၵ်ႇတင်းလၢႆၵေႃႈ တၵ်းလႆႈတၢင်းဢၼ်သၢၵ်ႈသႃႇဢေႃႈ။ ၼႂ်းၵႃႈဢၼ်ၵဝ်ပိၺၢပ်ႈဝႆႉၼႆႉ ႁဵတ်းသတိတႃႉ ယႃႇပေလၢတ်ႈပေဝႃႈ ၼႃႇမ ၸိုဝ်ႈသဵင်ၽြႃး တၢင်ႇသူႇတၢင်ႇပႃး၊ ယႃႇပေႁႂ်ႈပိူၼ်ႈတၢင်ႇၵေႃႉလႆႈငိၼ်း ၵႃႈတီႈသူပ်းမႂ်း။ ႁူဝ်ၶေႃႈ ပွႆးလူမ်ႈပီသၢမ်ပွႆး ၵၼၢၼ်းဢွၼ်ႇ 14 တေႃႇထိုင် 19။ ၼႂ်းယီႈပီ တၵ်းလႆႈၶၢမ်ႇပွႆးပုၼ်ႈၵဝ်သၢမ်ပွၵ်ႈဢေႃႈ။ တၵ်းလႆႈၶၢမ်ႇပွႆးၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈလႄႈ ၵိၼ်ၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈ 7 ဝၼ်းတဵမ်တဵမ် ၼႂ်းၶိင်ႇဝၼ်းဢၼ်မၵ်းၶၢၼ်းဝႆႉ လိူၼ်ဢပိပၼၼ်ႉ ၸွမ်းၵႃႈၼင်ႇဢၼ်ၵဝ်သင်ႇလၢတ်ႈဝႆႉယဝ်ႉၼၼ်ႉဢေႃႈ။ လွင်ႈမၼ်းၸမ်ႉ ၼႂ်းလိူၼ်ၼၼ်ႉ မႂ်းတၵ်းလႆႈဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုမႃးၼၼ်ႉဢေႃႈ။ ၼႂ်းမိူဝ်ႈဢၼ်ၶၢမ်ႇပွႆးၼၼ်ႉ ၽူႈလႂ်ဢမ်ႇလႆႈမႃးၵႃႈတီႈၽၢႆႇၼႃႈထႃႇဝရႃႉၽြႃး တိၼ်လၢႆမိုဝ်းပဝ်ႇ။ တၵ်းလႆႈၶၢမ်ႇပွႆးဢၼ်သိမ်းမၢၵ်ႇသိမ်းႁူင်း ဢၼ်ပဵၼ်မၢၵ်ႇပဵၼ်ႁူင်း ဢွၼ်တၢင်းပိူၼ်ႈ ၵႃႈၼႂ်းႁႆႈၼႂ်းၼႃး ဢၼ်မႂ်းၽုၵ်ႇသွမ်ႈၼၼ်ႉ ဢိၵ်ႇတင်းပွႆးဢၼ်သိမ်းဢဝ်မၢၵ်ႇဢဝ်ႁူင်းဝႆႉ မိူဝ်ႈဢၼ်ပီပုတ်ႈပီလၢႆ မိူဝ်ႈဢၼ်မႂ်းသိမ်းဢဝ်မၢၵ်ႇဢဝ်ႁူင်း ဢွၵ်ႇသေ ၵႃႈၼႂ်းႁႆႈၼႂ်းၼႃးမႂ်းဝႆႉၼၼ်ႉယဝ်ႉဢေႃႈ။ ၼႂ်းသူၵႃႈပဵၼ်ၽူႈၸၢႆး တင်းသဵင်ႈတင်းလူင် တၵ်းလႆႈၼႄပျႃးတူဝ်ၸဝ်ႈၵဝ်ႇ ၵႃႈတီႈၽၢႆႇၼႃႈ ၸဝ်ႈထႃႇဝရႃႉၽြႃးပဵၼ်ၸဝ်ႈ ယေႈပီသၢမ်ပွၵ်ႈဢေႃႈ။ မႂ်းတၵ်းဢမ်ႇလႆႈဢဝ်လိူတ်ႈတူဝ်ယိတ်ႉ ပႃးလူၺ်ႈၵၼ်တင်းၶဝ်ႈမုၼ်းဢၼ်ပႃးၸိူဝ်ႉပႅင်ႈၼၼ်ႉလႄႈ ပုၵ်ႉၸေႃႇၵဝ်။ ၵွၼ်ႈၶႆႇၵွၼ်ႈမၼ်း တူဝ်ယိတ်ႉၵေႃႈ ဢမ်ႇလႆႈဝႆႉၵိုတ်းဝႆႉၵႅၼ်ႇ တင်းၶိုၼ်းတေႃႇထိုင်ႁွတ်ႈၶိင်ႇၵၢင်ၼႂ်။ မႂ်းတၵ်းလႆႈဢဝ်ဢၼ်မၢၵ်ႇဢွၼ်တၢင်းပိူၼ်ႈသုတ်း ၵႃႈၼႂ်းမၢၵ်ႇၼႂ်းႁူင်း ၵႃႈတီႈလိၼ်မႂ်းၼၼ်ႉ မႃးသွင်းၵႃႈၼႂ်းႁိူၼ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်းဢေႃႈ။ မႂ်းတၵ်းဢမ်ႇလႆႈဢဝ်ပႄႉဢွၼ်ႇ တူမ်ႈႁုင်ၼႂ်းၼမ်ႉၼူမ်းမႄႈမၼ်း။ ႁူဝ်ၶေႃႈ တမၢၼ်ႇၵၢဝ်ႁၢဝ် တၵ်းမီးႁႅၼ်းသဵၼ်ႈတၢင်း ၵၼၢၼ်းဢွၼ်ႇ 20 တေႃႇထိုင် 33။ တူၺ်းလူး၊ ၵဝ်တၵ်းပွႆႇၸႂ်ႉတမၢၼ်ႇၵၢဝ်ႁၢဝ် ဢွၼ်ႁူဝ်မႂ်းၵႂႃႇ ႁႂ်ႈလႆႈပႂ်ႉလူပႂ်ႉတူၺ်းမႂ်း ၵႃႈတႃႈၵႃႈတၢင်းလႄႈ ဢဝ်မႂ်းသူင်ႇ ၵႃႈတီႈဢၼ်ၵဝ်မီးႁႅၼ်းဝႆႉၼၼ်ႉဢေႃႈ။ ႁဵတ်းသတိတီႈမၼ်းလႄႈ ထွမ်ႇဢဝ်ၵႂၢမ်းမၼ်းတႃႉ။ ယႃႇပေၵၢတ်ႈပေႁႄႉဢလူဝ်ႇမၼ်း။ မၼ်းတၵ်းဢမ်ႇပွႆႇလွတ်ႈဢပျတ်ႈဢၼ်သူၽိတ်းပိူင်ႈၼၼ်ႉၵူၺ်း။ ၼႃႇမၸိုဝ်ႈသဵင်ၵဝ် မီးယူႇၵႃႈၼႂ်းမၼ်းၼၼ်ႉဢေႃႈ။ ပေႃးမႂ်းထွမ်ႇဢဝ်ၵႂၢမ်းမၼ်း ဢမၢၼ်ႇၶၢၼ်ပဵၼ်လႄႈ ႁဵတ်းၸွမ်းၵႃႈၼင်ႇဢၼ်ၵဝ်သင်ႇလၢတ်ႈဝႆႉၼၼ်ႉၸိုင်၊ ၵဝ်တၵ်းပဵၼ်ယၢၼ်ႇသူႇ တီႈယၢၼ်ႇသူႇ ၵဝ်တၵ်းပဵၼ်ယၢၼ်ႇသူႇမႂ်း တီႈယၢၼ်ႇသူႇမႂ်းတင်းလၢႆၼၼ်ႉလႄႈ တီႈၶဝ်ၸိူဝ်းဢၼ်ႁႄႉၶႅၼ်မႂ်းၼၼ်ႉၵေႃႈ ၵဝ်တၵ်းပဵၼ်ၵေႃႉဢၼ်ႁႄႉၶႅၼ် ဢၼ်ႁႄႉဢၼ်ၶႅၼ်ၶဝ်ဢေႃႈ။ တမၢၼ်ႇၵဝ်တၵ်းဢွၼ်ႁူဝ်မႂ်းၵႂႃႇလႄႈ ဢဝ်မႂ်းသွင်ႇၶဝ်ႈၵႃႈတီႈၼႂ်း ၵူၼ်းဢႃႇမေႃးရိ၊ ၵူၼ်းႁိတ်ႉတိ၊ ၵူၼ်းၽေႇရႃႇၸိ၊ ၵူၼ်းၶႃႇၼၼိ၊ ၵူၼ်းႁိဝိ၊ ၵူၼ်းယေႇပုသိ ၸိူဝ်းၼၼ်ႉလႄႈ ၵဝ်ၵေႃႈတၵ်းပႄႇၽဵဝ်ႈၶဝ်ပႅတ်ႈ ၶဝ်ၼၼ်ႉပႅတ်ႈဢေႃႈ။ တီႈၽြႃးၶဝ်ၸိူဝ်းၼၼ်ႉၵေႃႈ မႂ်းဢမ်ႇလႆႈၵူမ်ႈႁူဝ်ၵွမ်ႈႁူဝ်၊ ဢမ်ႇလႆႈႁဵတ်းဝူတ်ႈႁဵတ်းဝၢတ်ႈ၊ ဢမ်ႇလႆႈၵမ်လႆႈၵျၢင်ႉၸွမ်းၼင်ႇၽႃႇသႃႇၶဝ်ၼၼ်ႉ။ မႂ်းတၵ်းလႆႈဢဝ်ၶဝ်ၶႂၢမ်ႈပိၼ်ႈပႅတ်ႈတင်းသဵင်ႈတင်းမူတ်းလႄႈ ႁၵ်းႁိၵ်းသဝ်တီႈၵူဝ်းၵွႆႇၶဝ်ၼၼ်ႉပႅတ်ႈ မူတ်းမူတ်းသဵင်ႈသဵင်ႈဢေႃႈ။ သူတၵ်းလႆႈႁဵတ်းဝူတ်ႈႁဵတ်းဝၢတ်ႈ တီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၵူၺ်းဢေႃႈ။ မၼ်းၸဝ်ႈတၵ်းပၼ်တၢင်းလီ တီႈၶဝ်ႈမုၼ်းမႂ်း ဢိၵ်ႇတင်းတီႈၼမ်ႉမႂ်းဢေႃႈ။ ၵဝ်တၵ်းဢဝ်တၢင်းၶႆႈတၢင်းပဵၼ် ဢွၵ်ႇပႅတ်ႈသေၵႃႈၼႂ်းမႂ်းဢေႃႈ။ ၵႃႈၼႂ်းမိူင်း တၵ်းၵၢင်းလွတ်ႈတင်းသတ်ႉတဝႃႇ ဢၼ်ပတိသၼ်ႇထေႇ လုၵ်ႉယွတ်ႈ ဢိၵ်ႇတင်းသတ်ႉတဝႃႇ ဢၼ်မၢၼ် ဢၼ်ဢမ်ႇမီးလုၵ်ႈၼၼ်ႉဢေႃႈ။ ၵဝ်တၵ်းႁႂ်ႈၸူဝ်ႈပၢၼ်ဢသၢၵ်ႈမႂ်း ၸေးၸုမ်ႇတဵမ်ထူၼ်ႈဢေႃႈ။ ၵဝ်တၵ်းပွႆႇၸႂ်ႉတၢင်းဢၼ်ၸၢင်ႈၵူဝ်ၸၢင်ႈႁႄၵဝ်ၼၼ်ႉ ၵႂႃႇဢွၼ်တၢင်းမႂ်းလႄႈ ယႃႉယုၵ်ႉၵူၼ်းမဵဝ်းတင်းသဵင်ႈတင်းလူင် ၵႃႈတီႈဢၼ်မႂ်းတၵ်းႁွတ်ႈထိုင်ၼၼ်ႉဢေႃႈ။ ၵဝ်တၵ်းႁႂ်ႈယၢၼ်ႇသူႇမႂ်း ဢိၵ်ႇတင်းသဵင်ႈတင်းလူင် ဝၢႆႇလင်ပၼ်တီႈမႂ်းဢေႃႈ။ ၵဝ်တၵ်းပွႆႇၸႂ်ႉ တေႃႇလႂ်တႅၼ်လႂ် ၵႂႃႇဢွၼ်တၢင်းမႂ်းလႄႈ ၶဝ်တၵ်းႁေႃႈၵူၼ်းႁိဝိ ၵူၼ်းၶႃႇၼၼိ တင်းၵူၼ်းႁိတ်ႉတိၸိူဝ်းၼၼ်ႉ ဢွၵ်ႇသေ ၵႃႈတီႈၽၢႆႇၼႃႈမႂ်းဢေႃႈ။ ၵဝ်တၵ်းဢမ်ႇႁေႃႈၵူၼ်းၸိူဝ်းဢၼ်ဢွၵ်ႇၼႂ်းပီၼိုင်ႈၵူၺ်း။ ပေႃးဢမ်ႇၼၼ် မိူင်းတၵ်းပဵၼ်ဢၼ်သဵတ်ႇဢၼ်ယဵၼ်လႄႈ တူဝ်ထိူၼ်ႇႁၢႆႉ တၵ်းယႂ်ႇၽႄႈၼမ်ၶိုၼ်ႈမႃး ၼႃႈပုၼ်ႈမႂ်းဢေႃႈ။ ၵဝ်တၵ်းႁေႃႈဢဝ်ဢွၵ်ႇသေ ၵႃႈတီႈၽၢႆႇၼႃႈမႂ်း ၵႂႃႇလွႆးလွႆး တေႃႇထိုင်ႁွတ်ႈထၢၼ်ႈပေႃး မႂ်းယႂ်ႇၽႄႈၼမ်ၶိုၼ်ႈမႃးလႄႈ လႆႈၸမ်ၸႃးမိူင်းတင်းမိူင်းဢေႃႈ။ ၵဝ်တၵ်းမၢတ်ႈမၢႆလႅၼ်လိၼ် တီႈဢၼ်မႂ်းတၵ်းယူႇၼၼ်ႉဝႆႉ ဢဝ်ၵႃႈတီႈ ၸႃႉၸဵမ်ပၢင်ႇလၢႆႇဢေႇတူင်ႇ တေႃႇထိုင်ႁွတ်ႈပၢင်ႇလၢႆႇၽိလိတ်ႉတိ ဢိၵ်ႇတင်း ဢဝ်ၵႃႈတီႈၸႃႉၸဵမ်ထိူၼ်ႇ တေႃႇထိုင်ႁွတ်ႈၼမ်ႉႁွင်ႇဢေႃႈ။ ၵဝ်တၵ်းဢဝ်ၵူၼ်းၵႃႈတီႈၼၼ်ႉ ဢၢပ်ႈပၼ်တီႈမႂ်း တီႈၼႂ်းမိုဝ်းမႂ်းလႄႈ မႂ်းတၵ်းလႆႈႁေႃႈၶဝ်ဢွၵ်ႇသေ ၵႃႈတီႈၽၢႆႇၼႃႈမႂ်းဢေႃႈ။ မႂ်းဢမ်ႇလႆႈႁဵတ်းမိတ်ႉသႁႃႇယ တၢင်းဢၼ်ထုၵ်ႇၵၼ်တင်းၶဝ် ဢိၵ်ႇတင်းၽြႃးၶဝ်တင်းလၢႆၸိူဝ်းၼၼ်ႉ ပိူဝ်ႈဢၼ်ၵူဝ်ၶဝ်တၵ်းႁဵတ်းႁႂ်ႈမႂ်းလႆႈၽိတ်းပိူင်ႈၵဝ်လႄႈၶဝ်ၼၼ်ႉ ဢမ်ႇလႆႈယူႇၵႃႈၼႂ်းမိူင်းမႂ်း။ ပေႃးမႂ်းႁဵတ်းဝူတ်ႈႁဵတ်းဝၢတ်ႈတီႈၽြႃးၶဝ်ၸိူဝ်းၼၼ်ႉၸိုင် တၵ်းပဵၼ်တူင်ႇႁဵဝ်ႉတူင်ႇၶိုမ်း တီႈမႂ်းဢမၢၼ်ႇၶၼ်ပဵၼ်ဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 24 ႁူဝ်ၶေႃႈ ပတိၺိၺ်ႇၸဝ်ႈၽြႃး ၵၼၢၼ်းဢွၼ်ႇ 1 တေႃႇထိုင် 18။ ၵမ်းၼၼ်ႉ မၼ်းၸဝ်ႈသမ်ႉမီးဢမိင်ႉတီႈမေႃးသေႇလႄႈဝႃႈ၊ မႂ်း ဢိၵ်ႇတင်း ဢႃႇရုၼ်ႇ တင်း ၼႃႇတပ်ႉ တင်း ဢၽိႁု တင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၼႂ်းၵူၼ်းမဵဝ်းဢိသရေးလ ၸဵတ်းၵေႃႉ ဢွၼ်ၵၼ်ၶိုၼ်ႈၸူးၵႃႈတီႈ ထႃႇဝရႃႉၽြႃးလႄႈ ယူႇၵႃႈတီႈဢၼ်ၵႆၵႆသေလႄႈ ၵူဝ်းၵွႆႇတႃႉ။ မူဝ်းသေႇၵေႃႉလဵဝ်ၵူၺ်း တၵ်းလႆႈသုတ်ႉၸပ်းသုတ်ႉၸူးတီႈ ထႃႇဝရႃႉၽြႃးဢေႃႈ။ ၶဝ်ၼၼ်ႉ ဢမ်ႇလႆႈသုတ်ႉၸပ်းသုတ်ႉၸူး၊ ၵူၼ်းတင်းလၢႆၵေႃႈ ဢမ်ႇလႆႈၶိုၼ်ႈလူၺ်ႈၵၼ်တင်းမၼ်း ဝႃႈၼင်ႇၼႆဢေႃႈ။ မူဝ်းသေႇၵေႃႈ မႃးလႄႈ မွၵ်ႇလၢတ်ႈ ၵႂၢမ်းထႃႇဝရႃႉၽြႃး တင်းသဵင်ႈတင်းလူင် ဢိၵ်ႇတင်းလွင်ႈတၢင်းဢၼ်မၼ်းၸဝ်ႈၸီႇယၢင်ႇ တင်းသဵင်ႈတင်းလူင်ၼၼ်ႉ တီႈၵူၼ်းတင်းလၢႆလႄႈ ၵူၼ်းတင်းသဵင်ႈတင်းလူင် ၽွမ်ႉသဵင်လဵဝ်ၵၼ်လႄႈ ၶိုၼ်းလၢတ်ႈလႆႈဝႃႈ၊ ႁဝ်းၶႃႈတၵ်းႁဵတ်းၸွမ်း ၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉၼၼ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ မူဝ်းသေႇ တႅမ်ႈၵႂၢမ်းထႃႇဝရႃႉၽြႃး တင်းသဵင်ႈတင်းလူင်ဝႆႉသေယဝ်ႉ လုၵ်ႉၶဵင်ႇၵၢင်ၼႂ်ၸဝ်ႉၸဝ်ႉလႄႈ တေႁဵတ်းယိတ်းပလၢင်ႇ ဢိၵ်ႇတင်းသဝ်မႃႇႁိၼ် 12 လုၵ်ႈ ၸွမ်းၵႃႈၼင်ႇဢၼ်ၵူၼ်းမဵဝ်းဢိသရေးလ ပဵၼ် 12 မဵဝ်းၼၼ်ႉ ၵႃႈတီႈႁိမ်းတိၼ်လွႆၼၼ်ႉဢေႃႈ။ မၼ်းပွႆႇၸႂ်ႉၽူႈမၢဝ်ႇတင်းလၢႆ ၵႃႈၼႂ်းၵူၼ်းမဵဝ်းဢိသရေးလ ၸိူဝ်းၼၼ်ႉၵႂႃႇလႄႈ ၶဝ်ၼၼ်ႉၵေႃႈ ဢွၼ်ၵၼ်ဢဝ်ဝူဝ်းပုၵ်ႉၸေႃႇ ယိတ်းဢၼ်ၸုတ်ႇၾႆး ဢိၵ်ႇတင်း ယိတ်းမိၵ်ႉသႁႃႇယ ၵႃႈတီႈၽၢႆႇၼႃႈထႃႇဝရႃႉၽြႃးဢေႃႈ။ မူဝ်းသေႇၵေႃႈ ဢဝ်လိူတ်ႈၼၼ်ႉ ၶိုင်ႈၼိုင်ႈ သႂ်ႇၵႃႈၼႂ်းဝၢၼ်ႇလူင်လႄႈ ဢဝ်ၶိုင်ႈၼိုင်ႈ ၽႅတ်းသႂ်ႇၵႃႈၼိူဝ်ယိတ်းပလၢင်ႇဢေႃႈ။ လိၵ်ႈပတိၺိၺ်ႇၵေႃႈ ၶဝ်ဢဝ်ၽတ်းၵႃႈတီႈၽၢႆႇၼႃႈပရိသၢတ်ႈၵူၼ်းတင်းလၢႆသေယဝ်ႉ ၶဝ်ဢွၼ်ၵၼ်လၢတ်ႈဝႃႈ၊ ႁဝ်းၶႃႈတၵ်းႁဵတ်းၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉၼၼ်ႉလႄႈ တၵ်းထွမ်ႇဢဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ မူဝ်းသေႇၵေႃႈ ဢဝ်လိူတ်ႈၽႅတ်းသႂ်ႇၵႃႈၼိူဝ်ၵူၼ်းတင်းလၢႆလႄႈ လၢတ်ႈဝႃႈ၊ လိူတ်ႈၼႆႉၸမ်ႉ ပဵၼ်လိူတ်ႈပတိၺိၺ်ႇ ဢၼ်ထႃႇဝရႃႉၽြႃး ႁဵတ်းလူၺ်ႈၵၼ်တင်းသူ လူၺ်ႈလွင်ႈၵႂၢမ်းၸိူဝ်းၼႆႉ တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မူဝ်းသေႇ၊ ဢႃႇရုၼ်ႇ၊ ၼႃႇတပ်ႉ၊ ဢၽိႁု ဢိၵ်ႇတင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၵႃႈၼႂ်းႁူဝ်ၼႂ်းၵူၼ်းမဵဝ်းဢိသရေးလ ၸိူဝ်းၼၼ်ႉ ဢွၼ်ၵၼ်ၶိုၼ်ႈၸူးလႄႈ လႆႈႁၼ်ၽြႃးပဵၼ်ၸဝ်ႈ ၵူၼ်းမဵဝ်းဢိသရေးလဢေႃႈ။ ၵႃႈတီႈတႂ်ႈတိၼ်မၼ်းၸဝ်ႈၼၼ်ႉ ပဵၼ်ၸိူဝ်ႉၼင်ႇၶိူင်ႈပိူင် ဢၼ်ဢဝ်တင်းၼီႇလႃႇ ဢၼ်ႁိူဝ်ႈႁိူင်းႁဵတ်းၼၼ်ႉ ဢိၵ်ႇတင်း ၸိူဝ်ႉၼင်ႇၼႃႈၽႃႉၵၢင်ႁၢဝ် ဢၼ်သႂ်လႅင်းၼၼ်ႉဝႆႉဢေႃႈ။ ပိၵ်ႉသမ်ႉၶဝ်လႆႈႁၼ်ၽြႃးပဵၼ်ၸဝ်ႈသေၵေႃႈ မၼ်းၸဝ်ႈဢမ်ႇဢဝ်မိုဝ်းႁဵတ်းတေႃႇမူးမၢတ်ႈၽွင်းမိူင်း ၵူၼ်းမဵဝ်းဢိသရေးလ ၸိူဝ်းၼၼ်ႉ ၶဝ်ယင်းၵိၼ်ယူႇၶူပ်းယူႇဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈမူဝ်းသေႇလႄႈဝႃႈ၊ ၶိုၼ်ႈၸူးတီႈၵဝ် ၵႃႈၼိူဝ်လွႆၼႆႉတႃႉ။ ၵဝ်တၵ်းဢဝ်ၶႅပ်းမႃႇႁိၼ် ဢိၵ်ႇတင်းတြႃးၸဝ်ႈ တင်းပိင်းၺၢပ်ႈၸဝ်ႈၼၼ်ႉ ဢၼ်ၵဝ်တႅမ်ႈဝႆႉယဝ်ႉၼၼ်ႉ ဢၢပ်ႈပၼ်တီႈမႂ်း ပုၼ်ႈဢၼ်မႂ်းတၵ်းလႆႈသင်ႇသွၼ်ပၼ်ပိူၼ်ႈၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ မူဝ်းသေႇ ဢိၵ်ႇတင်း ယေႃးသု ဢၼ်ပဵၼ်ၵူၼ်းႁူမ်ႈပွင်းမၼ်းၼၼ်ႉ ဢွၼ်ၵၼ်လုၵ်ႉသေလႄႈ မူဝ်းသေႇ ၶိုၼ်ႈၵႂႃႇၵႃႈၼိူဝ်လွႆၽြႃးပဵၼ်ၸဝ်ႈဢေႃႈ။ မၼ်းသင်ႇလၢတ်ႈတီႈၵူၼ်း ဢၼ်ပဵၼ်ၵႄႇပဵၼ်ႁူဝ်ၸိူဝ်းၼၼ်ႉလႄႈဝႃႈ၊ သူဢွၼ်ၵၼ်ပႂ်ႉထႃႈယူႇၵႃႈတီႈၼႆႈ တေႃႇထိုင်ႁွတ်ႈႁဝ်းၶိုၼ်းမႃးၼၼ်ႉတႃႉ။ တူၺ်းလူ ဢႃႇရုၼ်ႇ တင်း ႁုရ မီးယူႇလူၺ်ႈၵၼ်တင်းသူလႄႈ ၽူႈလႂ်သေဢမ်ႇဝႃႈ ပေႃးမီးဢမုၵိၵ်ႉၸႃႉ တိုင်ႁႂ်ႈမၼ်းၵႂႃႇၸူးၵႃႈတီႈၶဝ်တႃႉ ဝႃႈၼင်ႇၼႆဢေႃႈ။ မူဝ်းသေႇ ၶိုၼ်ႈၵႂႃႇၵႃႈၼိူဝ်လွႆၸဝ်ႈလႄႈ မွၵ်ႇၵုမ်ႈႁူမ်ႇသုမ်ႇလွႆၸဝ်ႈၼၼ်ႉဝႆႉဢေႃႈ။ မုၼ်ၽုင်းထႃႇဝရႃႉၽြႃး တိူဝ်ႉထုၵ်ႇၵႃႈၼိူဝ်လွႆသိၼၢႆႇလႄႈ မွၵ်ႇၵုမ်ႈႁူမ်ႇသုမ်ႇဝႆႉ 6 ဝၼ်းတဵမ်တဵမ်ဢေႃႈ။ ၼႂ်းဝၼ်းသထမၸိုင် မၼ်းၸဝ်ႈယူႇၵႃႈၼႂ်းမွၵ်ႇၵုမ်ႈလႄႈ ႁွင်ႉမူဝ်းသေႇဢေႃႈ။ ဢယွင်ႇမုၼ်ၽုင်းထႃႇဝရႃႉၽြႃးၼႆႉ ပဵၼ်မိူၼ်ၸိူဝ်ႉၼင်ႇၾႆး ဢၼ်မႆႈယူႇၵႃႈၼိူဝ်ပၢႆၸိၵ်းလွႆၼၼ်ႉ သိုဝ်ႈၼႃႈတႂ်ႈတႃၵူၼ်းမဵဝ်းဢိသရေးလၸိူဝ်းၼၼ်ႉဢေႃႈ။ မူဝ်းသေႇ ၶဝ်ႈၵႃႈၼႂ်းမွၵ်ႇၵုမ်ႈလႄႈ ၶိုၼ်ႈၵႂႃႇၼိူဝ်လွႆၸဝ်ႈၼၼ်ႉသေယဝ်ႉ ယူႇ ၵႃႈၼိူဝ်လွႆၸဝ်ႈၼၼ်ႉ 40 ဝၼ်း 40 ဝၼ်း 40 ၶိုၼ်း တဵမ်တဵမ်ဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 25။ ႁူဝ်ၶေႃႈ တၢင်းဢၼ်သၢၵ်ႈၵၢပ်ႈပုၼ်ႈ သုမ်ႉထဵင်ၸဝ်ႈ။ ၵၼၢၼ်းဢွၼ်ႇ 1 တေႃႇထိုင် 9။ ထႃႇဝရႃႉၽြႃး မီးဢမိင်ႉတီႈမူဝ်းသေႇလႄႈဝႃႈၸမ်ႉ၊ သင်ႇလၢတ်ႈတီႈၵူၼ်းမဵဝ်းဢိသရေႇလႃႉတင်းလၢႆ ႁႂ်ႈၶဝ်ဢဝ် တၢင်းလူႇတၢင်းတၢၼ်းမႃးတီႈၵဝ်တႃႉ။ မႂ်းတၵ်းလႆႈၶၢမ်ႇဢဝ်တၢင်းလူႇတၢင်းတၢၼ်းပုၼ်ႈၵဝ်ၼၼ်ႉ တီႈၶဝ်ၸိူဝ်းဢၼ်ပႃးတင်းၸႂ်ၸေႇတၼႃႇလူႇတၢၼ်းတီႈၵဝ် ၵႃႈမီးတင်းသဵင်ႈတင်းလူင်ၼၼ်ႉဢေႃႈ။ တၢင်းလူႇတၢင်းတၢၼ်း ဢၼ်မႂ်းတၵ်းလႆႈၶၢမ်ႇဢဝ်ၼၼ်ႉၸမ်ႉ ပဵၼ်ၶမ်း ငိုၼ်း တွင်းလိူင် ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႈၶျေႃး ၶူၼ်ပႄႉ ၼင်သူဝ်း ဢၼ်ယွမ်ႉလႅင် ၼင်တႁႃႇယ မႆႉဢႃႇၵႃႇသ ၼမ်ႉမၼ်းပုၼ်ႈဢၼ်တၵ်းတႆႈ ၼမ်ႇသႃႇပုၼ်ႈဢၼ်တၵ်းၽေႃႇ ၼမ်ႉမၼ်းဢၼ်တႃး ဢၼ်ၼမ်ႇသႃႇ ပုၼ်ႈဢၼ်တၵ်းၽေႃႇ ဢၼ်ႁွမ်ဢၼ်ႁူၺ်း ပုၼ်ႈဢၼ်တၵ်းၸုတ်ႇၾႆး သႅင်ၸၢႆးၶႃႈယွတ်ႇ ဢိၵ်ႇတင်းသႅင်လီပုၼ်ႈဢၼ်တၵ်းၶပ်ႉၸီႇ ၵႃႈတီႈၶိူင်ႈဝႆႉၼႃႈဢူၵ်း တင်းသိူဝ်ႈသုပ်း ယၢပ်ႈပုရေႃးႁိတ်ႈၸိူဝ်းၼၼ်ႉဢေႃႈ။ ႁႂ်ႈၶဝ်ႁဵတ်းထႃႇၼတီႈမူတ်းၸၢင်ႇ ပုၼ်ႈတီႈဢၼ်ၵဝ်တၵ်းၵဵင်းဝၢပ်ႈယူႇၼႂ်းၶဝ်ၼၼ်ႉတႃႉ။ သူတၵ်းလႆႈႁဵတ်းၸွမ်း ၵႃႈၼင်ႇဢၼ်ၵဝ်တၵ်းၼႄပျႃးတီႈမႂ်း ဢၼ်ဝႃႈ ပုင်ႇႁၢင်ႈသုမ်ႉထဵင်ၸဝ်ႈ ဢိၵ်ႇတင်း ပုင်ႇႁၢင်ႈၶိူင်ႈပိူင် ၵႃႈၼႂ်းသုမ်ႉထဵင်ၸဝ်ႈၸိူဝ်းၼၼ်ႉ မိူၼ်မိူၼ်ဢေႃႈ။ ႁူဝ်ၶေႃႈ တိူၵ်ႈၶမ်း ၵၼၢၼ်းဢွၼ်ႇ 10 တေႃႇထိုင် 22။ ၶဝ်တၵ်းလႆႈဢဝ်မႆႉဢႃႇၵႃႇသ ႁဵတ်းတိူၵ်ႈ ဢၼ်ၼႃႈယၢဝ်းမၼ်းမီး 2 သွၵ်ႇၶိုပ်ႈ၊ ၼႃႈပွတ်းမၼ်း 2 ၶိုပ်ႈ၊ ၼႃႈသုင်မၼ်း သွၵ်ႇၶိုပ်ႈၼၼ်ႉဢေႃႈ။ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇသေဢေႃႈ။ တၵ်းလႆႈဢုမ်ႇႁေႃႇ ၽၢႆႇတၢင်းၼွၵ်ႈမၼ်း ၽၢႆႇတၢင်းၼႂ်းမၼ်းၼၼ်ႉသေလႄႈ ႁဵတ်းၶိူင်ႈၶႅပ်းၶမ်း ဢၼ်တၵ်းလႆႈလဵပ်ႈႁွပ်ႈ ၵႃႈတီႈၼိူဝ်ႁိမ်းမၼ်းသေဢေႃႈ။ မႂ်းတၵ်းလႆႈလေႃႇႁဵတ်းၶူၺ်ႇၶမ်း သီႇၶူၺ်ႇ ပုၼ်ႈမၼ်းလႄႈ သႂ်ႇဝႆႉၵႃႈတီႈသီႇၸဵင်ႇမၼ်းၼၼ်ႉဢေႃႈ။ ၶူၺ်ႇသွင်ၶူၺ်ႇ တၵ်းလႆႈမီးတီႈၼႃႈမၼ်း ၼႃႈၼိုင်ႈလႄႈ ၶူၺ်ႇသွင်ၶူၺ်ႇ တၵ်းလႆႈမီးတီႈၼႃႈမၼ်း ၼႃႈၼိုင်ႈဢေႃႈ။ မႂ်းတၵ်းလႆႈဢဝ်မႆႉဢႃႇၵႃႇသ ႁဵတ်းၵၢၼ်းႁၢပ်ႇလႄႈ ဢဝ်ၶမ်းဢုမ်ႇႁေႃႇသေယဝ်ႉ ဢဝ်ၵၢၼ်းႁၢပ်ႇၸိူဝ်းၼၼ်ႉ သွတ်ႇသႂ်ႇၵႃႈၼႂ်းၶူၺ်ႇၶမ်း ဢၼ်မီးၵႃႈတီႈၼႃႈတိူၵ်ႈၸိူဝ်းၼၼ်ႉဝႆႉ ပုၼ်ႈဢၼ်တၵ်းလႆႈႁၢပ်ႇတိူၵ်ႈၼၼ်ႉဢေႃႈ။ ၵၢၼ်းႁၢပ်ႇၸိူဝ်းၼၼ်ႉ တၵ်းလႆႈမီးယူႇၵႃႈၼႂ်းၶူၺ်ႇၶမ်းတိူၵ်ႈၼၼ်ႉသေသေဢေႃႈ။ ဢမ်ႇလႆႈဢဝ်ၽၢတ်ႇသေၵႃႈတီႈမၼ်း။ မႂ်းတၵ်းလႆႈဢဝ်ၶိူင်ႈဢၼ်ၶၢမ်ႇသၢၵ်ႈသေႇ ဢၼ်ၵဝ်တၵ်းပၼ်ၼၼ်ႉ ဝႆႉၵႃႈၼႂ်းတိူၵ်ႈၼၼ်ႉဢေႃႈ။ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇ ႁဵတ်းပလၢင်ႇ တီႈၽေႇဢပျတ်ႈ ဢၼ်ၼႃႈယၢဝ်းမၼ်းမီး 2 သွၵ်ႇၶိုပ်ႈ၊ ၼႃႈပွတ်းမၼ်းမီး သွၵ်ႇၶိုပ်ႈၼၼ်ႉဢေႃႈ။ မႂ်းတၵ်းလႆႈဢဝ်ၶမ်းႁဵတ်းၶေႇရုၽိမ်ႇသွင်ပႃးဢေႃႈ။ တၵ်းလႆႈတွင်ႈႁဵတ်းလႄႈ ဝႆႉၵႃႈၼိူဝ်ပလၢင်ႇ တီႈၽေႇဢပျတ်ႈ ၵႃႈတီႈၼႃႈပွတ်းမၼ်းၼၼ်ႉ ယႄႈၽၢႆႇယႄႈပႃးဢေႃႈ။ ႁဵတ်းၶေႇရုၽိမ်ႇပႃးၼိုင်ႈ ၵႃႈတီႈၼႃႈပွတ်းမၼ်းၽၢႆႇၼိုင်ႈ ဢိၵ်ႇတင်းၶေႇရုၽိမ်ႇ ပႃးၼိုင်ႈ ၵႃႈတီႈၼႃႈပွတ်းမၼ်းၽၢႆႇၼိုင်ႈတႃႉ။ သူၸၵ်းလႆႈႁဵတ်းၵႃႈၼႂ်းတူဝ်ပလၢင်ႇ တီႈၽေႇဢပျတ်ႈၼၼ်ႉ ဢွၵ်ႇပဵၼ်ၶေႇရုပိမ်ႇသွင်ပႃး ယေႈၽၢႆႇယေႈပႃးဢေႃႈ။ ၶေႇရုပိမ်ႇသွင်ပႃးၼၼ်ႉ ၸၵ်းလႆႈၵီႈပိၵ်ႇၶဝ်ၶိုၼ်ႈၼိူဝ်လႄႈ ဢဝ်ပိၵ်ႇၶဝ်မုင်းႁူမ်ႇပလၢင်ႇ တီႈၽေႇဢပျတ်ႈၼၼ်ႉယူႇ ဝၢႆႇၼႃႈတေႃႇၵၼ်ယူႇသေလႄႈ တူၺ်းပလၢင်ႇတီႈၽေႇဢပျတ်ႈၼၼ်ႉယူႇဢေႃႈ။ မႂ်းၸၵ်းလႆႈဢဝ်ပလၢင်ႇ တီႈၽေႇဢပျတ်ႈၼၼ်ႉ တၢင်ႇဝႆႉၵႃႈၼိူဝ်တိူၵ်ႈဢေႃႈ။ ၶိူင်ႈဢၼ်ၶၢမ်ႇသၢၵ်ႈသေႇ ဢၼ်ၵဝ်တၵ်းပၼ်ၼၼ်ႉၵေႃႈ မႂ်းၸၵ်းလႆႈဢဝ်ဝႆႉၵႃႈၼႂ်းတိူၵ်ႈၼၼ်ႉဢေႃႈ။ ၵဝ်တၵ်းထူပ်းၵၼ်တင်းမႂ်းၵႃႈတီႈၼၼ်ႉလႄႈ ယူႇၵႃႈၼိူဝ်ပလၢင်ႇ တီႈၽေႇဢပျတ်ႈ ၵႃႈတီႈၵႄႈဝူင်ႈၵၢင် ၶေႇရုပိမ်ႇသွင်ပႃး ဢၼ်မီးၵႃႈၼိူဝ်တိူၵ်ႈ တီႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉသေလႄႈ လၢတ်ႈတေႃႇမႂ်း လွင်ႈၵႃႈဢၼ်ၵဝ်တၵ်းသင်ႇလၢတ်ႈဝႆႉတီႈမႂ်းပုၼ်ႈ ၵူၼ်းမဵဝ်းဢိသရေးလတင်းလၢႆၼၼ်ႉဢေႃႈ။ ႁူဝ်ၶေႃႈ ၶူင်ႇတီႈၵိၼ် ၵၼၢၼ်းဢွၼ်ႇ 23 တေႃႇထိုင် 30။ မႂ်းၸၵ်းလႆႈဢဝ်မႆႉဢႃႇၵႃႇသႃႉ ႁဵတ်းၶူင်ႇတီႈၵိၼ် ဢၼ်ၼႃႈယၢဝ်းမီး 2 သွၵ်ႇ ၼႃႈပွတ်းသွၵ်ႇၼိုင်ႈ ဢၼ်သုင်မၼ်း သွၵ်ႇၶိုပ်ႈဢေႃႈ။ မႂ်းၸၵ်းလႆႈဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇမၼ်းလႄႈ ႁဵတ်းၶိူင်ႈၶႅမ်ႉၶမ်း ဢၼ်တၵ်းလႆႈလဵပ်ႈႁွမ်းၵႃႈတီႈၼိူဝ်ႁိမ်းမၼ်းသေဢေႃႈ။ မႂ်းၸၵ်းလႆႈႁဵတ်းၶႃႇပၢၼ်း ဢၼ်ၼႃႈပွတ်းမၼ်းမီး ၽႃႇမိုဝ်းၼိုင်ႈ ဢိၵ်ႇတင်း ၶိူင်ႈၶႅပ်းၶမ်း ဢၼ်တၵ်းလႆႈလဵပ်ႈႁွပ်ႈၵႃႈတီႈၼိူဝ်ႁိမ်းမၼ်းၼၼ်ႉဢေႃႈ။ ၶူၺ်ၶမ်းသီႇၶူၺ်ၵေႃႈ မႂ်းတၵ်းလႆႈႁဵတ်းပုၼ်ႈမၼ်းလႄႈ ဢဝ်ၶူၺ်ၸိူဝ်းၼၼ်ႉ သႂ်ႇဝႆႉၵႃႈတီႈသီႇၸဵင်ႇမၼ်း ဢၼ်မီးၵႃႈၼိူဝ်တိၼ်မၼ်းသီႇၶွၼ်ၼၼ်ႉဢေႃႈ။ ၶူၺ်ၶမ်းၸိူဝ်းၼၼ်ႉ တၵ်းလႆႈမီးၵႃႈတီႈႁိမ်းၶႃႇပၢၼ်းလႄႈ ပဵၼ်တီႈယူႇၵၢၼ်ႁၢပ်ႇ ဢၼ်တၵ်းႁၢပ်ႇၶူင်ႇတီႈၵိၼ်ၼၼ်ႉဢေႃႈ။ ပုၼ်ႈဢၼ်တၵ်းလႆႈဢဝ်ႁၢပ်ႇၶူင်ႇတီႈၵိၼ်ၼၼ်ႉၸိုင် မႂ်းတၵ်းလႆႈဢဝ်မႆႉဢႃႇၵႃႇသႃႉ ႁဵတ်းၵၢၼ်ႁၢပ်ႇလႄႈ ဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇသေဢေႃႈ။ မႂ်းတၵ်းလႆႈႁဵတ်းမေႃႈဢႅင်ႇလႂ် ၸေႃႉလႂ် ၵွၵ်းလႂ် ၵွၵ်းဢႅင်ႇ ပုၼ်ႈဢၼ်တၵ်းထွၵ်ႇတၵ်းႁိူဝ်ႈလႂ် ဢၼ်ၸပ်းသႅင်ႇၵၼ်တင်းမၼ်းလႄႈ ဢဝ်ၶမ်းလွတ်ႈငၢၼ်ႇႁဵတ်းဢေႃႈ။ မႂ်းတၵ်းလႆႈဢဝ်ၶဝ်ႈမုၼ်းၽၢႆႇၼႃႈၸဝ်ႈ တၢင်ႇဝႆႉၵႃႈၼိူဝ်ၶူင်ႇတီႈၵိၼ် ၵႃႈတီႈၽၢႆႇၼႃႈၵဝ်သေႇသေႇဢေႃႈ။ ႁူဝ်ၶေႃႈ ၶူင်ႇတီႈတႆႈၾႆး ၵၼၢၼ်းဢွၼ်ႇ 31 တေႃႇထိုင် 40။ ၶူင်ႇတီႈတႆႈၾႆးၵေႃႈ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇႁဵတ်းဢေႃႈ။ တၵ်းလႆႈတွင်ႈႁဵတ်းၶူင်ႇတီႈတႆႈၾႆးၼၼ်ႉ ၸႃႉၸဵမ်တိၼ်မၼ်းတင်းသဝ်မၼ်းဢေႃႈ။ ၵွၵ်းမၼ်း ပူမ်မၼ်း တင်းမွၵ်ႇမူဝ်မၼ်းၸိူဝ်းၼၼ်ႉ တၵ်းလႆႈဢွၵ်ႇၵႃႈၼႂ်းတူဝ်မၼ်းလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းဢေႃႈ။ ၵိင်ႇႁူၵ်းၵိင်ႇ တၵ်းလႆႈတႅၵ်ႇဢွၵ်ႇမႃးတီႈသွင်ၽၢၵ်ႇၶၢင်ႈမၼ်းဢေႃႈ။ ၽၢႆႇၼိုင်ႈ ၵိင်ႇၶူင်ႇတီႈတႆႈၾႆးသၢမ်ၵိင်ႇ၊ ၽၢႆႇၼိုင်ႈ ၵိင်ႇၶူင်ႇတီႈတႆႈၾႆးသၢမ်ၵိင်ႇဢေႃႈ။ ၽၢႆႇၼိုင်ႈၵေႃႈ တီႈၵိင်ႇမၼ်း ၵိင်ႇၼိုင်ႈ တၵ်းလႆႈမီးၵွၵ်းသၢမ်လုၵ်ႈ ဢၼ်မိူၼ်ၸိူဝ်ႉၼင်ႇ မၢၵ်ႇပႃႇတၢမ်ႇၼၼ်ႉ ဢိၵ်ႇတင်းပူမ်မၼ်း တင်းမွၵ်ႇမူဝ်မၼ်းလႄႈ ၽၢႆႇၼိုင်ႈ ၵႃႈတီႈၵိင်ႇမၼ်း ၵိင်ႇၼိုင်ႈ တၵ်းလႆႈမီးၵွၵ်းသၢမ်လုၵ်ႈ ဢၼ်မိူၼ်ၸိူဝ်ႉၼင်ႇ မၢၵ်ႇပႃႇတၢမ်ႇၼၼ်ႉ ဢိၵ်ႇတင်းပူမ်မၼ်း တင်းမွၵ်ႇမူဝ်မၼ်းဢေႃႈ။ ၼင်ႇၼၼ်လႄႈ တၵ်းလႆႈပဵၼ်တီႈၵိင်ႇႁူၵ်းၵိင်ႇ ဢၼ်တႅၵ်ႇဢွၵ်ႇ ၵႃႈတီႈၶူင်ႇတီႈတႆႈၾႆးၼၼ်ႉဢေႃႈ။ ၵႃႈတီႈတူဝ်သဝ် ၶူင်ႇတီႈတႆႈၾႆးၼၼ်ႉၵေႃႈ တၵ်းလႆႈမီးၵွၵ်းသီႇလုၵ်ႈ ဢၼ်မိူၼ်ၸိူဝ်ႉၼင်ႇ မၢၵ်ႇပႃႇတၢမ်ႇ ဢၼ် မၢၵ်ႇပၢဝ်ႇတၢမ်ႇၼၼ်ႉ ဢိၵ်ႇတင်းပူမ်မၼ်း မွၵ်ႇမူမၼ်း ၸိူဝ်းၼၼ်ႉဢေႃႈ။ ပုၼ်ႈၵိင်ႇႁူၵ်းၵိင်ႇ ဢၼ်တႅၵ်ႇဢွၵ်ႇၵႃႈတီႈသဝ်ၶူင်ႇ တီႈတႂ်ႈၽႆးၼၼ်ႉ တၵ်းလႆႈမီးပူမ်ၵႃႈတႂ်ႈငၢမ်ႈသွင်ၵိင်ႇ ဢၼ်ဢွၵ်ႇၵႃႈၼႂ်းတူဝ်မၼ်းလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းၼၼ်ႉ ပူမ်ၼိုင်ႈ။ ၵႃႈတႂ်ႈငၢမ်ႈသွင်ၵိင်ႇ ဢၼ်ဢွၵ်ႇၵႃႈၼႂ်းတူဝ်မၼ်းၼၼ်ႉ မၼ်းလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းၼၼ်ႉ ပူမ်ၼိုင်ႈ။ ၵႃႈတႂ်ႈငၢမ်ႈသွင်ၵိင်ႇ ဢၼ်ဢွၵ်ႇၵႃႈၼႂ်းတူဝ်မၼ်းလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းၼၼ်ႉ ပူမ်ၼိုင်ႈဢေႃႈ။ ပူမ်မၼ်း ဢိၵ်ႇတင်းၵိင်ႇမၼ်းတင်းလၢႆ တၵ်းလႆႈပဵၼ်ၼိူဝ်ႉလဵဝ်ၵၼ်တင်းမၼ်းလႄႈ ၶူင်ႇတီႈတႂ်ႈၽႆးၼၼ်ႉ တင်းသဵင်ႈတင်းမူတ်း တၵ်းလႆႈဢဝ်ၶမ်းလွတ်ႈငၢၼ်ႇ တွင်ႈႁဵတ်းဢေႃႈ။ ၵွၵ်းတႂ်ႈၽႆး ႁဵတ်းၵွၵ်းၵေႃႈ မႂ်းတၵ်းလႆႈႁဵတ်းဢေႃႈ။ တၵ်းလႆႈတႆႈၵွၵ်းၽႆးၸိူဝ်းၼၼ်ႉ ႁႂ်ႈဢၼ်လႅင်းထွင်ႇ ၵႃႈသိုဝ်ႈၽၢႆႇၼႃႈမၼ်းဢေႃႈ။ ၵိမ်းၺၢပ်ႈၽႆး ဢိၵ်ႇတင်းပုၼ်ႈဢၼ်တၵ်းၶၢမ်ႇဢဝ် ဢၼ်ၺၢပ်ႈၽႆးပႅတ်ႈၼၼ်ႉၵေႃႈ တၵ်းလႆႈပဵၼ်ၶမ်းလွတ်ႈငၢၼ်ႇဢေႃႈ။ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇ တလၢၼ်ႇတၢၼ်ႇၼိုင်ႈ ႁဵတ်းၶူင်ႇတီႈတႂ်ႈၽႆး ဢိၵ်ႇတင်းၶိူင်ႈမၼ်း ၵႃႈမီးတင်းသဵင်ႈတင်းလူင်ဢေႃႈ။ လွင်ႈၼင်ႇႁိုဝ် တၵ်းလႆႈႁဵတ်းၸွမ်းၼင်ႇ ပုင်ႇႁၢင်ႈဢၼ်ၵဝ်ၼႄပျႃးတီႈမႂ်း ၵႃႈၼိူဝ်လွႆမႃးၼၼ်ႉ မႃးယဝ်ႉၼၼ်ႉၸိုင် ႁဵတ်းသတိတႃႉ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 26 ႁူဝ်ၶေႃႈ သုမ်ႉထဵင်ၸဝ်ႈ ၵၼၢၼ်းဢွၼ်ႇ 1 တေႃႇထိုင် 37။ ၼႄးၼိုင်ႈၸမ်ႉ မႂ်းတၵ်းလႆႈဢဝ်တင်းၽႃႈၵင်ႈ 10 ၽိုၼ် ႁဵတ်းသုမ်ႉထဵင်ၸဝ်ႈဢေႃႈ။ တၵ်းလႆႈဢဝ်ပိၵ်ႈၶဵဝ် ဢၼ်ပႃးတင်းၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တမ်ႇၵႂၢမ်းၵၼ် ႁၢင်ႈၶိူင်ႈပုင်ႇႁၢင်ႈၶေႇရုၽိမ်ႇသႂ်ႇလႄႈ ႁဵတ်းၽႃႈၵင်ႈၸိူဝ်းၼၼ်ႉဢေႃႈ။ ၽႃႈၵင်ႈၼၼ်ႉ ၼႃႈယၢဝ်းမၼ်း တၵ်းလႆႈမီး 28 သွၵ်ႇ၊ ၼႃႈပွတ်းမၼ်း 4 သွၵ်ႇလႄႈ ၽႃႈၵင်ႈတင်းသဵင်ႈတင်းလူင်ၸိူဝ်းၼၼ်ႉ ၼႃႈယၢဝ်း ၼႃႈပွတ်း တၵ်းလႆႈမိူၼ်ၵၼ်ဢေႃႈ။ ၽႃႈၵင်ႈႁႃႈၽိုၼ် တၵ်းလႆႈယဵပ်ႉၸပ်း ႁႂ်ႈပဵၼ်ၽိုၼ်လဵဝ်ၵၼ်လႄႈ ၽႃႈၵင်ႈဢၼ်ၵိုတ်းႁႃႈၽိုၼ်ၼၼ်ႉၵေႃႈ တၵ်းလႆႈယဵပ်ႉၸပ်း ႁႂ်ႈပဵၼ်ၽိုၼ်လဵဝ်ၵၼ်ဢေႃႈ။ မႂ်းတၵ်းလႆႈဢဝ်ၶူဝ်းဢၼ်သွမ်ႇ ႁဵတ်းႁူမၼ်းသႂ်ႇၵႃႈတီႈၸႃႉၸဵမ်တီႈသုတ်း ၽႃႈၵင်ႈဢၼ်သိုပ်ႇၵႂၢမ်းၵၼ် ၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်းၽၢႆႇၼိူဝ်မၼ်းၵႂႃႇဢေႃႈ။ ၵႃႈတီႈၸႃႉၸဵမ်တီႈသုတ်း ၽႃႈၵင်ႈၽိုၼ်တုတိယ ဢၼ်သိုပ်ႇၵႂၢမ်းၵၼ် ၽိုၼ်ၼိုင်ႈၼၼ်ႉၵေႃႈ ၸွမ်းၵႃႈတီႈႁိမ်းၽၢႆႇၼိူဝ်မၼ်းၵႂႃႇၼၼ်ႉၵေႃႈ တၵ်းလႆႈႁဵတ်းမိူၼ်ၸိူင်ႉၼင်ႇၼႆဢေႃႈ။ မႂ်းတၵ်းလႆႈႁဵတ်းႁူ 50 ၵႃႈတီႈၽႃႈၵင်ႈၽိုၼ်ၼိုင်ႈ ဢိၵ်ႇတင်းႁူ 50 ၵႃႈတီႈႁိမ်းၽၢႆႇၼိူဝ်ၽႃႈၵင်ႈၽိုၼ်တုတိယ ဢၼ်သိုပ်ႇၵႂၢမ်းၵၼ်ၼၼ်ႉဢေႃႈ။ ႁူတင်းလၢႆၸိူဝ်းၼၼ်ႉ တၵ်းလႆႈတေႃႇမႅၼ်ႈၵၼ်ဢေႃႈ။ ၶေႃၶမ်း 50 ၵေႃႈ မႂ်းတၵ်းလႆႈႁဵတ်းလႄႈ ဢဝ်ၶေႃၶမ်းၸိူဝ်းၼၼ်ႉ ႁႂ်ႈၽႃႈၵင်ႈတေႃႇၸပ်းၵၼ်သေယဝ်ႉ တၵ်းလႆႈပဵၼ်သုမ်ႉထဵင်ၸဝ်ႈဢၼ်လဵဝ်ၵူၺ်းဢေႃႈ။ ၽႃႈၵင်ႈပုၼ်ႈဢၼ်တၵ်းပဵၼ်သုမ်ႉထဵင် ၼိူဝ်သုမ်ႉထဵင်ၸဝ်ႈၼၼ်ႉ တင်းၽိုၼ်ၽိုၼ်ၵေႃႈ မႂ်းတၵ်းလႆႈႁဵတ်းဢေႃႈ။ တၵ်းလႆႈႁဵတ်း 11 ၽိုၼ်ဢေႃႈ။ ၽႃႈၵင်ႈယဵၼ်ၽိုၼ် ၼႃႈယၢဝ်းမၼ်း တၵ်းလႆႈမီး 30 သွၵ်ႇ၊ ၼႃႈပွတ်းမၼ်း 4 သွၵ်ႇလႄႈ ၽႃႈၵင်ႈ 11 ၽိုၼ်ၸိူဝ်းၼၼ်ႉ ၼႃႈယၢဝ်း ၼႃႈပွတ်း တၵ်းလႆႈမိူၼ်ၵၼ်ဢေႃႈ။ မႂ်းတၵ်းလႆႈယဵပ်ႉၽႃႈၵင်ႈႁႃႈၽိုၼ် ၸပ်းၵၼ် ႁႂ်ႈပဵၼ်ၽိုၼ်လဵဝ်ၵၼ်။ ၽႃႈၵင်ႈႁူၵ်းၽိုၼ် ၸပ်းၵၼ် ႁႂ်ႈပဵၼ်ၽိုၼ်လဵဝ်ၵၼ်လႄႈ တူပ်းၽႃႈၵင်ႈၽိုၼ်ဢၼ်ထူၼ်ႈထိုင်ႁူၵ်းၽိုၼ်ၼၼ်ႉ ဝႆႉၵႃႈတီႈၼႃႈသုမ်ႉထဵင်ဢေႃႈ။ မႂ်းတၵ်းလႆႈႁဵတ်းႁူႁႃႈ သိပ်း သႂ်ႇၵႃႈတီႈသုတ်း ၽႃႈၵင်ႈၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်း ၽၢႆႇၼိူဝ်မၼ်းၵႂႃႇ ဢိၵ်ႇတင်း ႁူ 50 ၵႃႈတီႈၸႃႉၸဵမ် တီႈသုတ်းၽႃႈၵင်ႈၽိုၼ်တုတိယၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်းၽၢႆႇၼိူဝ်မၼ်းၵႂႃႇၼၼ်ႉဢေႃႈ။ ၶေႃတွင်းလိူင် 50 ၼၼ်ႉၵေႃႈ မႂ်းတၵ်းလႆႈႁဵတ်းလႄႈ ဢဝ်ၶေႃၸိူဝ်းၼၼ်ႉ သွတ်ႇသႂ်ႇၵႃႈတီႈႁူၶဝ်ၸိူဝ်းၼၼ်ႉသေယဝ်ႉ တၵ်းလႆႈႁႂ်ႈသုမ်ႉထဵင် ၽၢၵ်ႇၼိုင်ႈလႄႈၽၢၵ်ႇၼိုင်ႈ တေႃႇၸပ်းၵၼ်လႄႈ ပဵၼ်ဢၼ်လဵဝ်ၵၼ်ဢေႃႈ။ ဢၼ်လိူဝ်ဝႆႉ တီႈၽႃႈၵင်ႈသုမ်ႉထဵင်ၸိူဝ်းၼၼ်ႉလႄႈ ပူၼ်ႉပႅၼ်ၵႂႃႇ ဢၼ်ဝႃႈ ၽႃႈၵင်ႈၶိုင်ႈပၵ်းၼိုင်ႈ ဢၼ်လိူဝ်ဝႆႉၼၼ်ႉၸမ်ႉ တၵ်းလႆႈပွႆႇႁွႆႈတူၵ်းဝႆႉ ၵႃႈတီႈၽၢႆႇတၢင်းလင်သုမ်ႉထဵင်ၸဝ်ႈဢေႃႈ။ ၼႂ်းဢၼ်လိူဝ် တီႈၼႃႈယၢဝ်း ၽႃႈၵင်ႈသုမ်ႉထဵင်ၼၼ်ႉၸမ်ႉ ၽၢႆႇၼိုင်ႈသွၵ်ႇ ၽၢႆႇၼိုင်ႈသွၵ်ႇ တၵ်းလႆႈပွႆႇႁွႆႈတူၵ်းဝႆႉ ၵႃႈၼိူဝ်သုမ်ႉထဵင်ၸဝ်ႈ ယႄႈၽၢႆႇယႄႈသွၵ်ႇ ပုၼ်ႈဢၼ်တၵ်းႁူမ်ႇသုမ်ႇမၼ်းဢေႃႈ။ မႂ်းတၵ်းလႆႈဢဝ်ၼင်သူဝ်းဢၼ်ယွမ်ႉလႅင် ႁဵတ်းပုၼ်ႈဢၼ်တၵ်းႁူမ်ႇသုမ်ႇသုမ်ႉထဵင် ဢိၵ်ႇတင်းၼင်တရႃႇသ ႁဵတ်းပုၼ်ႈဢၼ်တၵ်းႁူမ်ႇသုမ်ႇ ၵႃႈၼိူဝ်မၼ်းၼၼ်ႉသေဢေႃႈ။ ပႅၼ်ႇဢႃႇၵႃႇသ ဢၼ်တၵ်းၵင်ႈသုမ်ႉထဵင်ၸဝ်ႈဝႆႉၵေႃႈ မႂ်းတၵ်းလႆႈႁဵတ်းဢေႃႈ။ ပႅၼ်ႇၼၼ်ႉ ယႄႈၽႅၼ်ႇ ၼႃႈယၢဝ်းမၼ်း တၵ်းလႆႈမီး 10 သွၵ်ႇ၊ ၼႃႈပွတ်းမၼ်း သွၵ်ႇၶိုပ်ႈဢေႃႈ။ လွင်ႈၼင်ႇႁိုဝ်တၵ်းလႆႈဢဝ်ၶပ်ႉၸႅၼ်ႇ ၵပ်းတၢမ်းၵၼ်ၸိုင် ၵႃႈတီႈပႅၼ်ႇၽႅၼ်ႇၼိုင်ႈ တၵ်းလႆႈမီးတိၼ်သွင်ဢၼ်ဢေႃႈ။ မႂ်းတၵ်းလႆႈႁဵတ်းပႅၼ်ႇသုမ်ႉထဵင်ဢၼ် တင်းသဵင်ႈ သုမ်ႉထဵင်ၸဝ်ႈ တင်းသဵင်ႈတင်းလူင် မိူၼ်ၸိူဝ်ႉၼင်ႇၼၼ်ဢေႃႈ။ မႂ်းတၵ်းလႆႈႁဵတ်းပႅၼ်ႇဢၼ်တၵ်းၵင်ႈသုမ်ႉထဵင်ၸဝ်ႈ ပုၼ်ႈၼႃႈတၢင်းၸၢၼ်း 21 ဢေႃႈ။ တီႈပႅၼ်ႇ 21 ၼၼ်ႉ မႂ်းတၵ်းလႆႈႁဵတ်းတီႈသုပ်းတိၼ်ငိုၼ်း 40 ၵႃႈတီႈပႅၼ်ႇယႄႈၽႅၼ်ႇ တီႈသုပ်းတိၼ်မၼ်းသွင်ဢၼ်ဢေႃႈ။ မိူၼ်ၼင်ႇၼၼ် မႂ်းတၵ်းလႆႈႁဵတ်းပႅၼ်ႇဢၼ်တၵ်းၵင်ႈသုမ်ႉထဵင်ၸဝ်ႈ ပုၼ်ႈၼႃႈတၢင်းႁွင်ႇ 21 တင်းတီႈသုပ်းထဵင်ငိုၼ်း 40 ၵႃႈတႂ်ႈပႅၼ်ႇယႄႈၽႅၼ်ႇ တီႈသုပ်းတိၼ်မၼ်းသွင်ဢၼ်ဢေႃႈ။ ပႅၼ်ႇဢၼ်တၵ်းၵင်ႈၽၢႆႇလင်သုမ်ႉထဵင်ၼၼ်ႉ ပုၼ်ႈၼႃႈတၢင်းတူၵ်းၸိုင် မႂ်းတၵ်းလႆႈႁဵတ်းႁူၵ်းၽႅၼ်ႇဢေႃႈ။ ပႅၼ်ႇဢၼ်တၵ်းၵင်ႈပုၼ်ႈၸဵင်ႇၽၢႆႇတၢင်းလင်သုမ်ႉထဵင်ၸဝ်ႈၼၼ်ႉၵေႃႈ မႂ်းတၵ်းလႆႈႁဵတ်းသွင်ၽႅၼ်ႇဢေႃႈ။ တၵ်းလႆႈတူပ်ႉၸဵင်ႇၵႂၢမ်းၵၼ် ၸႃႉၸဵမ်ၵႃႈတီႈၽၢႆႇတႂ်ႈလႄႈ ပဵၼ်ဢၼ်လဵဝ်ၵၼ် ၶိုၼ်ႈၵႂႃႇၸွမ်းၸိူဝ်ႉၼင်ႇၼၼ် တေႃႇထိုင်ႁွတ်ႈပၢႆၸိၵ်းမၼ်း ၵွပ်ႈလူၺ်ႈၶူၺ်ႇမၼ်းဢေႃႈ။ ၼင်ႇၼၼ်လႄႈ တၵ်းလႆႈႁဵတ်းသွင်ဢၼ်ဢေႃႈ။ သွင်ဢၼ်ၼၼ်ႉ တၵ်းလႆႈပဵၼ်ပုၼ်ႈၸဵင်ႇသွင်ဢၼ်ဢေႃႈ။ သွင်ဢၼ်ၼၼ်ႉ တၵ်းလႆႈပဵၼ်ပုၼ်ႈၸဵင်ႇသွင်ၸဵင်ႇဢေႃႈ။ တၵ်းလႆႈမီးပႅတ်ႇၽႅၼ်ႇ တီႈသုပ်းတိၼ်ငိုၼ်း 16 ဢၼ် ယႄႈၽႅၼ်ႇသွင်ဢၼ်ဢေႃႈ။ မႂ်းတၵ်းလႆႈဢဝ်မႆႉဢႃႇၵႃႇသ ႁဵတ်းႁႃႈလႅမ်ႈ ပုၼ်ႈပႅၼ်ႇသုမ်ႉထဵင်ၸဝ်ႈၸိူဝ်းၼၼ်ႉ ၼႃႈၼိုင်ႈ၊ ႁႃႈလႅမ်ႈ ပုၼ်ႈပႅၼ်ႇသုမ်ႉထဵင်ၸဝ်ႈၸိူဝ်းၼၼ်ႉ ၼႃႈၼိုင်ႈ၊ ႁႃႈလႅမ်ႈ ပုၼ်ႈပႅၼ်ႇသုမ်ႉထဵင်ၸဝ်ႈ ဢၼ်မီးၽၢႆႇတၢင်းလင်မၼ်း ၼႃႈဝၼ်းတူၵ်းၸိူဝ်းၼၼ်ႉဢေႃႈ။ မႆႉသေ ၶိူင်ႈၵၢင်မၼ်း မီးသိူဝ်ႈၶိူင်ႈၵၢင် ပႅၼ်ႇၸိူဝ်းၼၼ်ႉ တၵ်းလႆႈသွတ်ႇၸႃႉၸဵမ် ၸဵင်ႇၼိုင်ႈ တေႃႇထိုင်ႁွတ်ႈၸဵင်ႇၼိုင်ႈဢေႃႈ။ မႂ်းတၵ်းလႆႈဢဝ်ၶမ်း ဢုမ်ႁေႃႇပႅၼ်ႇၸိူဝ်းၼၼ်ႉဢေႃႈ။ ၶူၺ်ႇၶမ်း ပုၼ်ႈတီႈဢၼ်သေတၵ်းသွတ်ႇၼၼ်ႉၵေႃႈ မႂ်းတၵ်းလႆႈႁဵတ်းလႄႈ ဢဝ်ၶမ်း ဢုမ်ႁေႃႇသေဢေႃႈ။ မႂ်းတၵ်းလႆႈတႄႇႁဵတ်းသုမ်ႉထဵင်ၸဝ်ႈ ၸွမ်းၵႃႈၼင်ႇပုင်ႁၢင်ႈ ဢၼ် ၼႄပျႃးတီႈမႂ်းၵႃႈၼိူဝ်လွႆၼၼ်ႉဢေႃႈ။ ၼႄးၼိုင်ႈၸမ်ႉ မႂ်းတၵ်းလႆႈဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃး ႁဵတ်းၼႃႈၵၢင်လႄႈ ႁၢင်ႈၶိူင်ႈသႂ်ႇ ပုင်ႇႁၢင်ႈၶေႇရုၽိမ်ႇဢေႃႈ။ မႂ်းတၵ်းလႆႈဢဝ်မၼ်းႁွႆႈဝႆႉၵႃႈၼိူဝ်သဝ်ဢႃႇၵႃႇသ ဢၼ်တဵၵ်းၶမ်းသီႇလႅမ်ႈဢေႃႈ။ တဵမ်တီႈသဝ်ၸိူဝ်းဢၼ်တၵ်းလႆႈပဵၼ်ၶမ်းလႄႈ တင်းၸုၵ်းယူႇၵႃႈၼိူဝ်လိၼ် ၵႃႈၼိူဝ်တီႈသုပ်းတဵၼ်ငိုၼ်းသီႇဢၼ်ဢေႃႈ။ မႂ်းတၵ်းလႆႈဢဝ်ၽႃႈၵၢင်ၼၼ်ႉႁွႆႈဝႆႉၵႃႈတႂ်ႈၶေႃၶမ်းၸိူဝ်းၼၼ်ႉလႄႈ ဢဝ်တိူၵ်ႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ သႂ်ႇဝႆႉၵႃႈတီႈၽၢႆႇတၢင်းၼႂ်းၽႃႈၵၢင်သေယဝ်ႉ ၽႃႈၵၢင်ၼၼ်ႉတၵ်းလႆႈပဵၼ်ဢၼ်ၶႅၼ်ႇဢၼ်ၶၼ်ႈ ၼႂ်းၵႄႈဝူင်ႈၵၢင် ထႃႇၼတီႈမူတ်းၸၢင်ႇ တင်းထႃႇၼတီႈမူတ်းၸၢင်ႇသေပိူၼ်ႈ သွင်ပႃးၼၼ်ႉဢေႃႈ။ မႂ်းတၵ်းလႆႈဢဝ်ပလၢင်ႇ တီႈၽႄဢပျတ်ႈတၢင်ႇဝႆႉ ၵႃႈၼိူဝ်တိူၵ်ႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ ၵႃႈၼႂ်းထႃႇၼတီႈမူတ်းၸၢင်ႇသေပိူၼ်ႈၼၼ်ႉဢေႃႈ။ မႂ်းတၵ်းလႆႈဢဝ်ၶွင်တီႈၵိၼ်ဝႆႉၵႃႈတီႈၽၢႆႇၼွၵ်ႈၽႃႈၵၢင်ၼၼ်ႉလႄႈ ဢဝ်ၶွင်တီႈတႆႈၾႆးႁိမ်းၼႃႈတၢင်းၸၢၼ်းသုမ်ႉထဵင်ၼၼ်ႉ တင်းတီႈၵိၼ် ႁိမ်းၼႃႈတၢင်းႁွင်ႇၼၼ်ႉ ႁႂ်ႈတေႃႇၵၼ်ဢေႃႈ။ မႂ်းတၵ်းလႆႈဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တင်းပိၵ်ႉၶျေႃးဢၼ်တမ်ႇ ၵႂၢမ်းႁၢင်ႈၶိူင်ႈတေႃးႁဵတ်းၼၼ်ႉ ႁႂ်ႈၽႃႈၵၢင်ဢၼ်တၵ်းၵၢင်းၵႃႈတီႈၽၵ်းတူ ၵႃႈတီႈၽၵ်းတူသုမ်ႉထဵင်ၸဝ်ႈၼၼ်ႉဢေႃႈ၊ ၽၵ်းတူသုမ်ႉထဵင်ၸဝ်ႈၼၼ်ႉဢေႃႈ။ တဵမ်တီႈသဝ်ၸိူဝ်းၼၼ်ႉ တၵ်းလႆႈပဵၼ်ၶမ်းဢေႃႈ။ တီႈသုပ်းတဵၼ်ႁႃႈဢၼ်ၵေႃႈ မႂ်းတၵ်းလႆႈဢဝ်တွင်းလိူင်လေႃႇႁဵတ်းဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 27 ႁူဝ်ၶေႃႈ ယိတ်းပလၢင်ႇဢၼ်ပုၵ်ႉၸေႃႇယိတ်းၾႆးၸုတ်ႇ ၵၼၢၼ်းဢွၼ်ႇ 1 တေႃႇထိုင် 8။ ၼႄးၼိုင်ႈၸမ်ႉ မႂ်းတၵ်းလႆႈဢဝ်မႆႉဢႃႇၵႃႇသႃႉလႄႈ ႁဵတ်းယိတ်းပလၢင်ႇဢၼ်ပဵၼ်သီႇၸဵင်ႇ ၼႃႈယၢဝ်းမၼ်းမီး 5 သွၵ်ႇ ၼႃႈပွတ်းမၼ်း 5 သွၵ်ႇၼၼ်ႉဢေႃႈ။ ဢၼ်သုင်မၼ်းၵေႃႈ တၵ်းလႆႈမီး 3 သွၵ်ႇဢေႃႈ။ မႂ်းတၵ်းလႆႈႁဵတ်းၶဝ်လႅမ် သီႇလႅမ်ႈ သႂ်ႇၵႃႈၼိူဝ်သီႇၸဵင်ႇမၼ်းဢေႃႈ။ ၶဝ်လႅမ်ၸိူဝ်းၼၼ်ႉ တၵ်းလႆႈပဵၼ်ၼိူဝ်ႉလဵဝ်ၵၼ်တင်းယိတ်းပလၢင်ႇၼၼ်ႉလႄႈ မႂ်းတၵ်းလႆႈဢဝ်တွင်းလိူင် ဢုမ်ႇႁေႃႇသေဢေႃႈ။ မႂ်းတၵ်းလႆႈဢဝ်တွင်းလိူင်ႁဵတ်းမေႃႈ ပုၼ်ႈဢၼ်တၵ်းတုင်းတဝ်ႈမၼ်း ၸေႃႉၽႅပ်ႉမၼ်း ၵွၵ်းဝၢၼ်ႇမၼ်း ၶေႃဢၼ်ၵွင်ႉၼိူဝ်မၼ်း လၢင်ပၢၼ်းမၼ်း ၶိူင်ႈပိူင်ၵႃႈဢၼ်ၸပ်းသႅင်ႇၵၼ်တင်းယိတ်းပလၢင်ႇ တင်းသဵင်ႈတင်းလူင်ၼၼ်ႉဢေႃႈ။ မႂ်းတၵ်းလႆႈႁဵတ်းတႃၶႃႇတွင်းလိူင်ပုၼ်ႈမၼ်းဢေႃႈ။ တၵ်းလႆႈႁဵတ်းၶူၺ်ႇတွင်းလိူင်သီႇဢၼ် ဢၼ်သႂ်ႇၵႃႈၼိူဝ်တႃၶႃႇၼၼ်ႉ ၵႃႈတီႈသီႇၸဵင်ႇမၼ်းသေယဝ်ႉ မႂ်းတၵ်းလႆႈဢဝ်မၼ်းဝႆႉၵႃႈတႂ်ႈၶႃႇပၢၼ်း ဢၼ်လဵပ်ႈႁွပ်ႈၵႃႈတႂ်ႈယိတ်းပလၢင်ႇၼၼ်ႉလႄႈ ႁႂ်ႈတႃၶႃႇၼၼ်ႉလႆႈၶိုတ်းထိုင် ၵႃႈတီႈၶိုင်ႈၵၢင်ယိတ်းပလၢင်ႇဢေႃႈ။ မႂ်းတၵ်းလႆႈဢဝ်မႆႉဢႃႇၵႃႇသႃႉႁဵတ်းၵၢၼ်းႁၢပ်ႇယိတ်းပလၢင်ႇလႄႈ ဢဝ်တွင်းလိူင်ဢုမ်ႇႁေႃႇသေယဝ်ႉ တၵ်းလႆႈဢဝ်ၵၢၼ်းႁၢပ်ႇၸိူဝ်းၼၼ်ႉ သွတ်ႇသႂ်ႇဝႆႉၵႃႈၼႂ်းၶူၺ်ႇသေလႄႈ ၵၢၼ်းႁၢပ်ႇၸိူဝ်းၼၼ်ႉ တၵ်းလႆႈမီးယူႇၵႃႈတီႈသွင်ၽၢၵ်ႇယိတ်းပလၢင်ႇလႄႈ ပဵၼ်ပုၼ်ႈဢၼ်တၵ်းႁၢပ်ႇမၼ်းဢေႃႈ။ မႂ်းတၵ်းလႆႈႁဵတ်းႁႂ်ႈၵႃႈၼႂ်းပႅၼ်ႈမၼ်း ပွင်ႇပိဝ် ဝႆႉဢေႃႈ။ တၵ်းလႆႈႁဵတ်းၸွမ်း မိူၼ်ၵႃႈၼင်ႇဢၼ် ၵဝ်ၼႄပျႃးတီႈမႂ်း ၵႃႈၼႂ်းလွႆၼၼ်ႉဢေႃႈ။ ႁူဝ်ၶေႃႈ ႁူဝ်ႉဝၢင်း ၵၼၢၼ်းဢွၼ်ႇ 9 တေႃႇထိုင် 19။ ဢၼ်တၵ်းၵၢင်ႈႁဵတ်းႁူဝ်ႉဝၢင်း သုမ်ႉထဵင်ၸဝ်ႈၸမ်ႉ တၵ်းလႆႈဢဝ်ပိၵ်ႉၶျေႃး ဢၼ်ၼႃႈယၢဝ်းမၼ်းမီး 100 သွၵ်ႇၼၼ်ႉ ႁဵတ်းၽႃႈၵၢင်ႈပုၼ်ႈ ၼႃႈတၢင်းၸၢၼ်းဢေႃႈ။ တၵ်းပုၼ်ႈၽႃႈၵၢင်ႈၼၼ်ႉ မႂ်းတၵ်းလႆႈႁဵတ်းသဝ်ယၢဝ်း သဝ် 21 တင်းတီႈသုပ်းတိၼ်မၼ်း တွင်းလိူင် 21 ဢေႃႈ။ တႅမ်ႈတီႈသဝ် ဢိၵ်ႇတင်းႁၢဝ်း ၸိူဝ်းၼၼ်ႉ တၵ်းလႆႈပဵၼ်ငိုၼ်းဢေႃႈ။ မိူၼ်ၼင်ႇၼၼ် ပုၼ်ႈၼႃႈတၢင်းႁွင်ႇၵေႃႈ တၵ်းလႆႈမီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 100 သွၵ်ႇ ဢိၵ်ႇတင်းသဝ် 21 တီႈသုပ်းတိၼ် တွင်းလိူင် 21 တဵမ်ငိုၼ်းတီႈသဝ် ဢိၵ်ႇတင်းႁၢဝ်းငိုၼ်းၸိူဝ်းၼၼ်ႉဢေႃႈ။ ပုၼ်ႈၼႃႈပွတ်းဝၢင်း ၽၢႆႇတၢင်းတူၵ်းၼၼ်ႉ တၵ်းလႆႈမီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 50 သွၵ်ႇ ဢိၵ်ႇတင်းသဝ် 21 တင်းတီႈသုပ်းတိၼ် 11 ဢေႃႈ။ ၵႃႈတီႈၼႃႈဝၢင်းၽၢႆႇတၢင်းဝၼ်းဢွၵ်ႇၵေႃႈ ၼႃႈပွတ်းမၼ်း တၵ်းလႆႈမီး 50 သွၵ်ႇဢေႃႈ။ ပုၼ်ႈဢၼ်တၵ်းၵၢင်ႈႁိမ်းၽၵ်းတူၽၢႆႇၼိုင်ႈၼၼ်ႉ တၵ်းလႆႈမီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 15 သွၵ်ႇ ဢိၵ်ႇတင်းသဝ်သၢမ်လႅမ်ႈ တင်းတီႈသုပ်းတိၼ်သၢမ်ဢၼ်ဢေႃႈ။ ပုၼ်ႈႁိမ်းၽၵ်းတူၽၢႆႇၼိုင်ႈၵေႃႈ တၵ်းလႆႈမီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 15 သွၵ်ႇ ဢိၵ်ႇတင်းသဝ်သၢမ်လႅမ်ႈ တင်းတီႈသုပ်းတိၼ်သၢမ်ဢၼ်ဢေႃႈ။ ပုၼ်ႈဢၼ်တၵ်းၵၢင်ႈၽၵ်းတူႁူဝ်ႉဝၢင်းၼၼ်ႉ တၵ်းလႆႈမီးၽႃႈၵၢင်ႈ ဢၼ်ဢဝ်တင်းၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တင်းပိၵ်ႉၶျေႃးတမ်ႇ ၵႂၢမ်း ဢၼ်ႁၢင်ႈၶိူင်ႈတေႃးႁဵတ်း ဢၼ်ၼႃႈယၢဝ်းမၼ်းမီး 20 သွၵ်ႇၼၼ်ႉ ဢိၵ်ႇတင်းသဝ်သီႇလႅမ်ႈ တင်းတီႈသုပ်းတိၼ်သီႇဢၼ်ဢေႃႈ။ သဝ်ဝၢင်းဢၼ်မီးၵႃႈတီႈႁိမ်းၸိူဝ်းၼၼ်ႉ ၵႃႈမီးတင်းသဵင်ႈတင်းလူင် တၵ်းလႆႈတဵမ်ဝႆႉ တင်းႁၢဝ်းငိုၼ်း တဵမ်တီႈသဝ်ငိုၼ်း တင်းတီႈသုပ်းတိၼ်တွင်းလိူင်ဢေႃႈ။ ၼႃႈယၢဝ်းဝၢင်းဢၼ်တၵ်းလႆႈၼၼ်ႉ တၵ်းလႆႈမီး 100 သွၵ်ႇ ၼႃႈပွတ်းမၼ်း 50 သွၵ်ႇ ၵူႈတီႈဢၼ်သုင်မၼ်း 5 သွၵ်ႇလႄႈ တၵ်းလႆႈမီးပိၵ်ႉၶျေႃး တင်းတီႈသုပ်းတိၼ်တွင်းလိူင်ဢေႃႈ။ ၶိူင်ႈယိပ်း ၶိူင်ႈၵႅမ်သုမ်ႉထဵင်ၸဝ်ႈ ပုၼ်ႈဢၼ်တၵ်းလႆႈၵိုတ်းႁၢပ်ႇဢမူႉၸဝ်ႈ ၵႃႈမီးတင်းသဵင်ႈတင်းလူင် လၵ်းသုမ်ႉထဵင်ၸဝ်ႈ ဢိၵ်ႇတင်းလၵ်းဢၼ်ၸပ်းသႅင်ႇၵၼ်တင်း ႁူဝ်ဝၢင်းၸိူဝ်းၼၼ်ႉ တၵ်းလႆႈပဵၼ်တွင်းလိူင်ဢေႃႈ။ ႁူဝ်ၶေႃႈမၼ်း ပုၼ်ႈၵွၵ်းၾႆး ၵၼၢၼ်းဢွၼ်ႇ 20 တေႃႇထိုင် 21။ မႂ်းတၵ်းလႆႈသင်ႇလၢတ်ႈဝႆႉတီႈၵူၼ်းမဵဝ်းဢိသရေးလႃႉတင်းလၢႆ ႁႂ်ႈၶဝ်ဢဝ်ၼမ်ႉမၼ်းသၢၼ်ႇလုၼ်ႇ ၸႅတ်ႈၸႅတ်ႈ ဢၼ်တမ်ဢဝ်ပုၼ်ႈဢၼ်တၵ်းလႆႈတႆႈၾႆးၼၼ်ႉ မႃးတီႈမႂ်း ပုၼ်ႈဢၼ်တၵ်းႁႂ်ႈၶူင်ႇတီႈတႆႈၾႆးယူႇသေႇသေႇဢေႃႈ။ ၵႃႈၼႂ်းသုမ်ႉထဵင်ဢၼ်ပရိသၢတ်ႈ သတ်းၸုတုမ်ၵႃႈတီႈၽၢႆႇၼႃႈ ၵႃႈတီႈၽၢႆႇၼွၵ်ႈၽႃႈၵၢင်ႈ ဢၼ်ၵၢင်ႈဝႆႉၵႃႈတီႈၽၢႆႇၼႃႈ တီႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ ဢႃႇရုၼ်ႇ တင်းလုၵ်ႈၸၢႆးမၼ်းတင်းလၢႆ တၵ်းမႄးႁဵတ်းမႄးႁႅၼ်း လွင်ႈတၢင်းဢၼ်ၸႃႉၸဵမ် ၶိင်ႇႁူဝ်ၶမ်ႈ တေႃႇထိုင်ႁွတ်ႈၶိင်ႇၵၢင်ၼႂ် ၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉဢေႃႈ။ တၵ်းလႆႈပဵၼ်ထုင်းၽိင်ႈၸဝ်ႈ ဢၼ်ၸိူဝ်ႉၶိူဝ်းၵူၼ်းမဵဝ်းဢိသရေးလႃႉ ၸူဝ်ႈလုၵ်ႈပၢၼ်ၼၼ်ႉ တၵ်းလႆႈပႂ်ႉတႃႇသေႇဢမ်ႇထၢတ်ႈၼၼ်ႉဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 28။ ႁူဝ်ၶေႃႈ ၶူဝ်းၼုင်ႈဢၼ်မူတ်းၸၢင်ႇ ၵၼၢၼ်းဢွၼ်ႇ 1 တေႃႇထိုင် 5။ လွင်ႈၼင်ႇႁိုဝ် ပီႈၸၢႆးမႂ်း ဢႃႇရုၼ်ႇၼၼ်ႉ တၵ်းလႆႈပွင်ဢမူႉ ယိတ်ႈပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ၸိုင်၊ ၵဝ်တင်းလုၵ်ႈၸၢႆးမၼ်း ဢၼ်ဝႃႈ ၼႃႇတပ်ႉ၊ ဢၽိႁု၊ ဢေႇလႃႇၸႃႇ တင်း ဢိသမႃႇ ၸိူဝ်းၼၼ်ႉ ဢွၵ်ႇသေၵႃႈၼႂ်းၵူၼ်းမဵဝ်းဢိသရေးလႃႉတင်းလၢႆလႄႈ ႁႂ်ႈသုတ်ႉၸပ်းသုတ်ႉၸူးတီႈမႂ်းတႃႉ။ မႂ်းတၵ်းလႆႈႁဵတ်းၶူဝ်းၼုင်ႈဢၼ်မူတ်းၸၢင်ႇ ပၼ်တီႈပီႈၸၢႆးမႂ်း ဢႃႇရုၼ်ႇၼၼ်ႉ ပုၼ်ႈဢၼ်တၵ်းပဵၼ်မုၼ်သရေႇဢေႃႈ။ မႂ်းတၵ်းလႆႈသင်ႇလၢတ်ႈဝႆႉတီႈၵူၼ်းဢၼ်မီးပိင်ႇၺႃႇ ဢၼ်ၵဝ်ႁႂ်ႈတဵမ်ဝႆႉတင်းၺၢၼ်ႇၵႃႈၼႂ်းၸႂ်ၼၼ်ႉ တင်းသဵင်ႈတင်းလူင် ႁႂ်ႈၶဝ်လႆႈဢွၼ်ၵၼ်ႁဵတ်းၶူဝ်းၼုင်ႈပၼ်တီႈဢႃႇရုၼ်ႇ ႁႂ်ႈမၼ်းလႆႈမူတ်းၸၢင်ႇလႄႈ မီးဢၶႂၢင်ႉ ဢၼ်လႆႈပွင်ႁဵတ်းဢမူႉ ယိတ်ႈပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ၼၼ်ႉဢေႃႈ။ ၶူဝ်းၼုင်ႈဢၼ်တၵ်းလႆႈႁဵတ်းၸမ်ႉ ပဵၼ်ၶိူင်ႈဝႆႉၼႃႈဢူၵ်း၊ သိူဝ်ႈသုပ်း၊ သိူဝ်ႈယၢဝ်း၊ သိူဝ်ႈပုတ်းဢၼ်ႁၢင်ႈၶိူင်ႈ၊ ၶဵၼ်းႁူဝ်တင်းသၢႆႁတ်ႉဢႅဝ်ဢေႃႈ။ ၶဝ်တၵ်းလႆႈႁဵတ်းၶူဝ်းဢၼ်မူတ်းၸၢင်ႇ ပၼ်ပီႈၸၢႆးမႂ်း ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ ႁႂ်ႈမၼ်းလႆႈပွင်ႁဵတ်းဢမူႉ ယိတ်ႈပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ၼႆႉဢေႃႈ။ ၶဝ်တၵ်းလႆႈဢဝ်ၶမ်း၊ ၶူဝ်းဢၼ်သွမ်ႇ၊ ၶူဝ်းဢၼ်ၵမ်ႇ၊ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃးဢေႃႈ။ ႁူဝ်ၶေႃႈ ၶိူင်ႈႁဵတ်းသိူဝ်ႈသုပ်း ၵၼၢၼ်းဢွၼ်ႇ 6 တေႃႇထိုင် 14။ ၶဝ်တၵ်းလႆႈဢဝ်ၶမ်း၊ ၶူဝ်းဢၼ်သွမ်ႇ၊ ၶူဝ်းဢၼ်ၵမ်ႇ၊ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃး တေႃးႁၢင်ႈၶိူင်ႈႁဵတ်းသိူဝ်ႈသုပ်းဢေႃႈ။ ၼင်ႇႁိုဝ်မၼ်းတၵ်းႁွႆႈၸပ်းၵၼ်ၸိုင် တၵ်းလႆႈမီးသၢႆတွႆႇသွင်သဵၼ်ႈ ၵႃႈတီႈႁိမ်းသုတ်းမၼ်းသွင်ၽၢႆႇဢေႃႈ။ သၢႆႁတ်ႉဢႅဝ်ဢၼ်ႁၢင်ႈၶိူင်ႈ ဢၼ်ၸၢပ်ႈသႅင်ႇၵၼ်တင်း တၢင်းဢၼ်ၼုင်ႈသိူဝ်ႈသုပ်း ဢၼ်မီးၵႃႈတီႈမၼ်းၵေႃႈ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ သိူဝ်ႈသုပ်းၼၼ်ႉလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းဢေႃႈ။ တၵ်းလႆႈဢဝ်ၶမ်း ဢိၵ်ႇတင်းၶူဝ်းဢၼ်သွမ်ႇ၊ ၶူဝ်းဢၼ်ၵမ်ႇ၊ ၶူဝ်းဢၼ်လႅင်၊ ပိၵ်ႉၶျေႃးဢေႃႈ။ မႂ်းတၵ်းလႆႈဢဝ်သႅင်ၸၢႆးၶႃးယွတ်ႈသွင်လုၵ်ႈ လႄႈ ဢဝ်ဢၵ်ႉၶရႃႇတူဝ်လဵၵ်ႉ ၼႃႇမ ၸိုဝ်ႈသဵင်မဵဝ်းၵူၼ်းဢိသရေးလႃႉတင်းလၢႆ တၢင်ႇသႂ်ႇဝႆႉၵႃႈၼိူဝ်ၼၼ်ႉဢေႃႈ။ ၸွမ်းလူၺ်ႈဢသၢၵ်ႈၵေႃႉယႂ်ႇ တေႃႇထိုင်ႁွတ်ႈၵေႃႉလဵၵ်ႉသေလႄႈ ဢဝ်ၼႃႇမၸိုဝ်ႈသဵင် တၢင်ႇသႂ်ႇဝႆႉၵႃႈတီႈ ယေႇလုၵ်ႈႁူၵ်းဢၼ်ဢေႃႈ။ မိူၼ်ၸိူဝ်ႉၼင်ႇဢၼ်ဢဝ်ဢၵ်ႉၶရႃႇတူဝ်လဵၵ်ႉ တၢင်ႇသႂ်ႇဝႆႉၵႃႈၼိူဝ်တၼ်းသိၵ်ႈၼၼ်ႉ တၵ်းလႆႈဢဝ်တၢင်းႁဵတ်းဢၼ်မေႃႁဵတ်း တီႈသႅင်ၼၼ်ႉ ဢဝ်ဢၵ်ႉၶရႃႇတူဝ်လဵၵ်ႉ ၼႃႇမၸိုဝ်ႈသဵင်မဵဝ်းၵူၼ်းဢိသရေးလႃႉတင်းလၢႆ တၢင်ႇသႂ်ႇၵႃႈၼိူဝ်သႅင်သွင်လုၵ်ႈၼၼ်ႉလႄႈ သႂ်ႇဝႆႉၵႃႈၼႂ်းႁိူၼ်းၶမ်းမၼ်းဢေႃႈ။ မႂ်းတၵ်းလႆႈဢဝ်သႅင်သွင်လုၵ်ႈၼၼ်ႉ သႂ်ႇဝႆႉၵႃႈၼိူဝ်သၢႆတွႆႇသိူဝ်ႈသုပ်း ႁႂ်ႈပဵၼ်သႅင် ပုၼ်ႈဢၼ်မၼ်းၸဝ်ႈ ၶုၵ်းၸႂ်လႆႈ ၶႂ်ႈၸႂ်ထူပ်းၵူၼ်းမဵဝ်းဢိသရေးလႃႉတင်းလၢႆဢေႃႈ။ ဢႃႇရုၼ်ႇ တၵ်းလႆႈပႃးဢဝ်ၼႃႇမၸိုဝ်ႈသဵင်ၶဝ်ၼၼ်ႉ ဝႆႉၵႃႈၼိူဝ်ႁူဝ်မႃႇမၼ်း ၵႃႈတီႈၽၢႆႇၼႃႈထႃႇဝရႃႉၽြႃး ပုၼ်ႈဢၼ်မၼ်းၸဝ်ႈ တၵ်းၶုၵ်းၸႂ်လႆႈ ၶႂ်ႈၸႂ်ထူပ်းၶဝ်ဢေႃႈ။ မႂ်းတၵ်းလႆႈဢဝ်ၶမ်းႁဵတ်းလူင်မွၵ်ႇၶမ်းဢေႃႈ။ သၢႆသွင်သဵၼ်ႈဢၼ်လိမ်ႇၵဵဝ်ႈၵေႃႈ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇ ၽၼ်းႁဵတ်းလႄႈ ႁဵတ်းသေယဝ်ႉ တၵ်းလႆႈဢဝ်ႁွႆႈသႂ်ႇ ၵႃႈတီႈလူင်မွၵ်ႇၶမ်းၼၼ်ႉဢေႃႈ။ ႁူဝ်ၶေႃႈ ၶိူင်ႈဝႆႉၼႃႈဢူၵ်း ၵၼၢၼ်းဢွၼ်ႇ 15 တေႃႇထိုင် 30။ မႂ်းတၵ်းလႆႈတၢမ်ႇၵႂၢမ်းၵၼ် တေႃးႁၢင်ႈၶိူင်ႈႁဵတ်းၶိူင်ႈဝႆႉၼႃႈဢူၵ်း ပျႃႇတိၵ်ႈ မိူၼ်ၸိူဝ်ႉၼင်ႇဢၼ်ႁဵတ်းသိူဝ်ႈသုပ်းၼၼ်ႉဢေႃႈ။ တၵ်းလႆႈဢဝ်ၶမ်း ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃးႁဵတ်းဢေႃႈ။ တၵ်းလႆႈတူပ်ႉႁဵတ်းသွင်ထၢပ်ႈလႄႈ ၼႃႈယၢဝ်းမၼ်းၶိုပ်ႈၼိုင်ႈ ၼႃႈပွတ်းမၼ်းၶိုပ်ႈၼိုင်ႈ တၵ်းလႆႈပဵၼ်သီႇၸဵင်ႇဝႆႉဢေႃႈ။ ၵႃႈတီႈၶိူင်ႈဝႆႉၼႃႈဢူၵ်းၼၼ်ႉ မႂ်းတၵ်းလႆႈႁဵတ်းႁိူၼ်းသႅင်လႄႈ ဢဝ်သႅင်ဢၼ်မျၢတ်ႈ ၼၼ်ႉ သီႇထႅဝ်ဢေႃႈ။ ထႅဝ်ပထမၸမ်ႉ ပဵၼ်သႅင်လႅင် ဢုတ်ႉသၽုရႃး တင်းမျႃႉဢေႃႈ။ ထႅဝ်တုတိယၸမ်ႉ ပဵၼ်ပတမျႃး ၼီႇလႃႇ တင်းၸိင်ႇဢေႃႈ။ ထႅဝ်တတိယၸမ်ႉ ပဵၼ်ဝႃႇၵိၼ်ႇသု မႁုရႃႇ တင်းၵေႃႉမုၵ်ႉဢေႃႈ။ ထႅဝ်ၸတုတ်ႉထၸမ်ႉ ပဵၼ်သႅင်မျႃႉ ရွႆးၸၢႆးၶႃးယွတ်ႇ တင်းၼၵႃးသွႆႇဢေႃႈ။ သႅင်ႁင်းၽႂ်ႁင်းမၼ်း တၵ်းလႆႈဢဝ်ၸီႇသႂ်ႇၼႂ်းႁိူၼ်းၶမ်းမၼ်းဢေႃႈ။ သႅင်ၸိူဝ်းၼၼ်ႉ ၸွမ်းၵႃႈၼင်ႇ ၼႃႇမၸိုဝ်ႈသဵင် ၵူၼ်းမဵဝ်းဢိသရေးလၼၼ်ႉသေလႄႈ တၵ်းလႆႈမီး 12 လုၵ်ႈ ၸွမ်းၵႃႈၼင်ႇ ၼႃႇမၸိုဝ်ႈသဵင်ၶဝ်မီးၼၼ်ႉဢေႃႈ။ တၵ်းလႆႈပဵၼ်မိူၼ်ၸိူဝ်ႉၼင်ႇ ဢၼ်ဢဝ်ဢၵ်ႉၶရႃႇတူဝ်လိၵ်ႈ တၢင်ႇသႂ်ႇဝႆႉ ၵႃႈၼိူဝ်တၼ်းသိၵ်ႈၼၼ်ႉလႄႈ ပဵၼ်ပုၼ်ႈမဵဝ်း 12 ပႃး ႁင်းၽႂ်ႁင်းမၼ်း ၵႃႈၼင်ႇ ၼႃႇမၸိုဝ်ႈသဵင်ၶဝ်မီးၼၼ်ႉဢေႃႈ။ ၵႃႈတီႈၽၢႆႇၼိူဝ်ၶိူင်ႈဝႆႉၼႃႈဢူၵ်းၼၼ်ႉ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇ ႁဵတ်းသၢႆလိမ်ႇၵဵဝ်ႈ ဢၼ်လႆႈၽၼ်းႁဵတ်းၼၼ်ႉသႂ်ႇဢေႃႈ။ ၵႃႈတီႈၶိူင်ႈဝႆႉၼႃႈဢူၵ်းၼၼ်ႉ မႂ်းတၵ်းလႆႈႁဵတ်းၶူၺ်ႇၶမ်းသွင်ဢၼ်လႄႈ ဢဝ်ၶူၺ်ႇသွင်ဢၼ်ၼၼ်ႉ သႂ်ႇဝႆႉၵႃႈတီႈၸဵင်ႇၶိူင်ႈဝႆႉၼႃႈဢူၵ်းၼၼ်ႉ သွင်ၸဵင်ႇဢေႃႈ။ မႂ်းတၵ်းလႆႈဢဝ်သၢႆၶမ်းဢၼ်ၽၼ်းဝႆႉသွင်သဵၼ်ႈၼၼ်ႉ သွတ်ႇသႂ်ႇၵႃႈၼႂ်းၶူၺ်ႇသွင်ဢၼ် ဢၼ်မီးၵႃႈတီႈၸဵင်ႇၶိူင်ႈဝႆႉၼႃႈဢူၵ်းၼၼ်ႉဢေႃႈ။ ပၢႆသၢႆဢၼ်ၽၼ်းဝႆႉသွင်သဵၼ်ႈၼၼ်ႉ ၽၢႆႇၼိုင်ႈၸိုင် မႂ်းတၵ်းလႆႈမတ်ႉၸပ်းၵႃႈတီႈလူင်မွၵ်ႇၶမ်းသွင်ဢၼ်ၼၼ်ႉဝႆႉလႄႈ ဢဝ်သႂ်ႇဝႆႉၵႃႈၼိူဝ်သၢႆတွႆႇသိူဝ်ႈသုပ်း ၵႃႈတီႈၽၢႆႇၼႃႈမၼ်းဢေႃႈ။ မႂ်းသမ်ႉတၵ်းလႆႈႁဵတ်းၶူၺ်ႇၶမ်းသွင်ဢၼ်လႄႈ ဢဝ်သႂ်ႇဝႆႉၵႃႈတီႈၸဵင်ႇၼႃႈဢူၵ်းသွင်ၸဵင်ႇ ၵႃႈတီႈႁိမ်းမၼ်း ဢၼ်မီးၽၢႆႇတၢင်းၼႂ်းလႄႈ တေႃႇၸပ်းၵၼ်တင်းၼႃႈသိူဝ်ႈသုပ်းၼၼ်ႉဢေႃႈ။ ၶူၺ်ႇၶမ်းတၢင်ႇဢၼ်ၵေႃႈ မႂ်းတၵ်းလႆႈႁဵတ်းထႅင်ႈသွင်ဢၼ်လႄႈ ဢဝ်သႂ်ႇဝႆႉၵႃႈတီႈသၢႆတွႆႇသိူဝ်ႈသုပ်း ၵႃႈႁိမ်းတႂ်ႈမၼ်း ၵႃႈတီႈၽၢႆႇၼႃႈမၼ်း ၵႃႈတီႈဢၼ်သိူဝ်ႈသုပ်းတင်းလၢႆ ႁတ်းဢႅဝ် ဢၼ်ႁၢင်ႈၶိူင်ႈၼၼ်ႉ သိုပ်ႇၵႂၢမ်းၵၼ်ဝႆႉဢေႃႈ။ ၶဝ်တၵ်းလႆႈဢဝ်မႆဢၼ်သွမ်ႇ မတ်ႉတွႆႇၶူၺ်ႇၶမ်းၼႃႈဢူၵ်းသွင်ဢၼ် ဢိၵ်ႇတင်းၶူၺ်ႇၶမ်းသိူဝ်ႈသုပ်းဢၼ်ၼၼ်ႉ ၸပ်းၵၼ်ဝႆႉဢေႃႈ။ ၼင်ႇၼၼ်လႄႈ ၶိူင်ႈဝႆႉၼႃႈဢူၵ်းၼၼ်ႉ တၵ်းႁွႆႈဝႆႉၵႃႈတီႈၽၢႆႇၼိူဝ် သၢႆႁတ်းဢႅဝ် ဢၼ်ႁၢင်ႈၶိူင်ႈၵႃႈတီႈသိူဝ်ႈသုပ်းၼၼ်ႉလႄႈ ယင်းဢမ်ႇၽၢတ်ႇဢမ်ႇယၢၼ်ၵၼ်တင်းသိူဝ်ႈသုပ်းလႄႈ မီးယူႇသေႇသေႇဢေႃႈ။ ဢႃႇရုၼ်ႇၵေႃႈ မိူဝ်ႈဢၼ်ဢဝ်ၵႃႈၼႂ်းထႃႇၼ တီႈမူတ်းၸၢင်ႇၸဝ်ႈၼၼ်ႉၸိုင် တၵ်းလႆႈပႃးဢဝ်ၼႃႇမၸိုဝ်ႈသဵင်ၵူၼ်းမဵဝ်းဢိသရေးလ ဢၼ်ပႃးၵႃႈတီႈၶိူင်ႈမႆႉၼႃႈဢူၵ်းပျႃႇတိၵ်ႈၼၼ်ႉ ဝႆႉၵႃႈၼိူဝ်ႁူဝ်ၸႂ်မၼ်း ပုၼ်ႈဢၼ်ထႃႇဝရႃႉၽြႃး တၵ်းၶုၵ်းၸႂ်လႆႈ ၶႂ်ႈၸႂ်ထူပ်းၶဝ်သေႇသေႇၼၼ်ႉဢေႃႈ။ မႂ်းတၵ်းလႆႈဢဝ်ဢုရိမ်ႇတင်းထုမိမ်ႇ သႂ်ႇဝႆႉၵႃႈတီႈၶိူင်ႈဝႆႉၼႃႈဢူၵ်းၼၼ်ႉဢေႃႈ။ ဢႃႇရုၼ်ႇၼၼ်ႉ မိူဝ်ႈဢၼ်ၶဝ်ႈၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉၸိုင် တၵ်းလႆႈပႃးဢဝ်ၸိူဝ်းၼၼ်ႉဝႆႉၵႃႈၼိူဝ်ႁူဝ်ၸႂ်မၼ်းဢေႃႈ။ ၼင်ႇၼၼ်လႄႈ ဢႃႇရုၼ်ႇ တၵ်းလႆႈပႃးဢဝ်တၢင်းဢၼ်မၼ်းၸီႇယၢင်ႇ ၼႂ်းဢမုၵူၼ်းမဵဝ်းဢိသရေးလၸိူဝ်းၼၼ်ႉ ဝႆႉၵႃႈၼိူဝ်ႁူဝ်ၸႂ်မၼ်း ၵႃႈတီႈၽၢႆႇၼႃႈထႃႇဝရႃႉၽြႃးသေႇသေႇဢေႃႈ။ ႁူဝ်ၶေႃႈ ၶူဝ်းၼုင်ႈဢၼ်မူတ်းၸၢင်ႇ တၢင်ႇၸိူဝ်ႉတၢင်ႇမဵဝ်း ၵၼၢၼ်းဢွၼ်ႇ 31 တေႃႇထိုင် 43။ မႂ်းတၵ်းလႆႈဢဝ်ၶူဝ်းဢၼ်သွမ်ႇ ၵူၺ်းၵူၺ်း ႁဵတ်းသိူဝ်ႈယၢဝ်း ဢၼ်ၸၢပ်ႈသႅင်ႇၵၼ်တင်းသိူဝ်ႈသုပ်းၼၼ်ႉဢေႃႈ။ ၵႃႈတီႈသိူဝ်ႈယၢဝ်းၼၼ်ႉ တၵ်းလႆႈမီးႁူးၶေႃသိူဝ်ႈ ၵႃႈၼႂ်းၶိူင်ႈၵၢင် ၽၢႆႇတၢင်းၼိူဝ်မၼ်းလႄႈ တၵ်းလႆႈဢဝ်တင်းၶူဝ်းဢၼ်တေႃးၼၼ်ႉ ၵုပ်းသႂ်ႇ ၵႃႈတီႈႁိမ်းႁူးၶေႃသိူဝ်ႈၼၼ်ႉ မိူၼ်ၸိူင်ႉၼင်ႇဢၼ်ပဵၼ်ၵႃႈတီႈႁူးၶေႃသိူဝ်ႈ ဢၼ်ဢဝ်လဵၵ်းႁဵတ်းၼၼ်ႉ။ ႁႂ်ႈဢမ်ႇလႆႈသိၵ်ႇလႆႈၶၢတ်ႇဢေႃႈ။ ၵႃႈတီႈဢၼ်လဵပ်ႈႁွပ်ႈၸွမ်း ႁိမ်းၽၢႆႇတႂ်ႈသိူဝ်ႈယၢဝ်းၼၼ်ႉ မႂ်းတၵ်းလႆႈဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ႁဵတ်းမၢၵ်ႇၸၢင်ႇသႂ်ႇ ဢိၵ်ႇတင်းႁိင်ႇၶမ်း သႂ်ႇၵႃႈတီႈဝူင်ႈၵၢင် ႁူၺ်ႇၼိုင်ႈလႄႈ ႁူၺ်ႇၼိုင်ႈဢေႃႈ။ မၢၵ်ႇၸၢင်ႇလုၵ်ႈၼိုင်ႈ ႁိင်ႇၶမ်းလုၵ်ႈၼိုင်ႈ မၢၵ်ႇၸၢင်ႇလုၵ်ႈၼိုင်ႈ ႁိင်ႇၶမ်းလုၵ်ႈၼိုင်ႈ တၵ်းလႆႈဢဝ်ၶၼ်ႈၵၼ် ၶႅၼ်ႈၵၼ်ၸွမ်းႁိမ်းမၼ်း ၸွမ်းႁိမ်းမၼ်းဢေႃႈ။ မိူဝ်ႈဢၼ်မၼ်းပွင်ႁဵတ်းဢမူႉၸဝ်ႈၼၼ်ႉ ဢႃႇရုၼ်ႇတၵ်းလႆႈၼုင်ႈသိူဝ်ႈယၢဝ်းၼၼ်ႉလႄႈ ႁႂ်ႈငိၼ်းသဵင်မၼ်း မိူဝ်ႈဢၼ်မၼ်းၶဝ်ႈဢွၵ်ႇ ၵႃႈၼႂ်းထႃႇၼတီႈမူတ်းၸၢင်ႇ ၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉ ႁႂ်ႈမၼ်းလႆႈၵၢင်းလွတ်ႈတၢင်းၽေးတၢင်းတၢႆဢေႃႈ။ ၶိူင်ႈပျႃးၶမ်းလွတ်ႈငၢၼ်ႇၵေႃႈ မႂ်းတၵ်းလႆႈႁဵတ်းလႄႈ ဢဝ်ဢၵ်ႉၶရႃႇတူဝ်လဵၵ်ႉ ဢၼ်ဝႃႈ တၢင်းဢၼ်မူတ်းၸၢင်ႇတီႈထႃႇဝရႃႉၽြႃးဢေႃႈ ဝႃႈၼင်ႇၼႆၼၼ်ႉ တၢင်ႇသႂ်ႇဝႆႉၵႃႈၼိူဝ်မၼ်း မိူၼ်ၸိူင်ႉၼင်ႇဢၼ် ဢဝ်ဢၵ်ႉၶရႃႇတူဝ်လဵၵ်ႉ တၢင်ႇသႂ်ႇဝႆႉၵႃႈၼိူဝ်တၼ်းသိၵ်ႈၼၼ်ႉလႄႈ ဢဝ်ၵူပ်ႉၸပ်းသၢႆဢၼ်သွမ်ႇသႂ်ႇ ၵႃႈတီႈၶႅၼ်းႁူဝ်ၼၼ်ႉဢေႃႈ။ ဢႃႇရုၼ်ႇတၵ်းလႆႈဢဝ်ၶိူင်ႈပျႃးၶမ်းၼၼ်ႉ တိူဝ်ႉသႂ်ႇၵႃႈတီႈၼႃႈၽၢၵ်ႇမၼ်းလႄႈ ပႃးဢပျတ်ႈဢၼ်ၸပ်းသႅင်ႇၵၼ်တင်း တႃႇၼတၢင်းလူႇဢၼ်မူတ်းၸၢင်ႇ ဢၼ်ၵူၼ်းမဵဝ်းဢိသရေးလႃႉတင်းလၢႆ တၵ်းႁႂ်ႈမူတ်းၸၢင်ႇၼႂ်းၶိူင်ႈပိူင်ဢၼ်မူတ်းၸၢင်ႇၼၼ်ႉ ၶဝ်တၵ်းပၼ်ၼၼ်ႉယူႇဢေႃႈ။ မႂ်းတၵ်းလႆႈတိူဝ်ႉသႂ်ႇဝႆႉၵႃႈတီႈၼႃႈၽၢၵ်ႇမၼ်းယူႇသေႇသေႇ ႁႂ်ႈၶဝ်လႆႈထူပ်းတၢင်းဢၼ်ထုၵ်ႇၸႂ်ၵျိူၵ်ႈၸႂ်ထႃႇဝရႃႉၽြႃးဢေႃႈ။ သိူဝ်ႈပုတ်းပိၵ်ႉၶျေႃးၵေႃႈ မႂ်းတၵ်းလႆႈတေႃႇႁဵတ်းဢေႃႈ။ ၶဵၼ်းႁူဝ်ၵေႃႈ မႂ်းတၵ်းလႆႈဢဝ်ပိၵ်ႉၶျေႃးႁဵတ်းဢေႃႈ။ သၢႆႁတ်းဢႅဝ်ၵေႃႈ မႂ်းတၵ်းလႆႈဢဝ်တင်းႁဵတ်းဢၼ်ႁၢင်ႈၶိူင်ႈမၼ်းၼၼ်ႉႁဵတ်းဢေႃႈ။ မႂ်းတၵ်းလႆႈႁဵတ်းသိူဝ်ႈယၢဝ်း သၢႆႁတ်းဢႅဝ် တင်းမွၵ်ႇႁူဝ် ပၼ်တီႈလုၵ်ႈၸၢႆးဢႃႇရုၼ်ႇၸိူဝ်းၼၼ်ႉ ပုၼ်ႈဢၼ်တၵ်းလႆႈပဵၼ်မုၼ်သရေႇဢေႃႈ။ ၼင်ႇၼၼ်လႄႈ မႂ်းတၵ်းလႆႈဢဝ်ၼုင်ႈပၼ်တီႈပီႈၸၢႆးမႂ်းဢႃႇရုၼ်ႇ ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉသေယဝ်ႉ ဢဝ်တင်းၼမ်ႉမၼ်းတႃးၶဝ်သေလႄႈ ၶၢၼ်းၶဝ်ဝႆႉၼႂ်းဢရႃႇလႄႈ ႁႂ်ႈမူတ်းၸၢင်ႇ ႁႂ်ႈၶဝ်လႆႈပွင်ႁဵတ်းဢမူႉ ယိတ်ႈပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ဢေႃႈ။ မႂ်းတၵ်းလႆႈယဵပ်ႉၵူၼ်ပိၵ်ႉၶျေႃး ဢၼ်တီႈၶဝ် ႁႂ်ႈလႆႈႁူမ်သုမ်ႇလွင်ႈတၢင်းဢၼ်လီဢူၵ်းလီဢၢႆ တီႈၶဝ်ဢေႃႈ။ ၵူၼ်ၸိူဝ်းၼၼ်ႉ တၵ်းလႆႈယၢဝ်းၸႃႉၸဵမ် ၵႃႈတီႈဢႅဝ် တေႃႇထိုင်ႁွတ်ႈၵႃႈတီႈၶႃဢေႃႈ။ ဢႃႇရုၼ်ႇ ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉ မိူဝ်ႈဢၼ်ၶဝ်ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸု တီႈတုမ်ပရိသၢတ်ႈ ဢိၵ်ႇတင်း မိူဝ်ႈဢၼ်ၶဝ်သုတ်ႉၸပ်းသုတ်ႉၸူး ၵႃႈတီႈႁိမ်းယိတ်းပလၢင်ႇ ႁႂ်ႈလႆႈပွင်ႁဵတ်းဢမူႉၸဝ်ႈ ၵႃႈၼႂ်းထႃႇၼတီႈမူတ်းၸၢင်ႇၼၼ်ႉၸိုင် တၵ်းလႆႈၼုင်ႈၸိူဝ်ႉၼင်ႇၼၼ် ႁႂ်ႈၶဝ်ဢမ်ႇလႆႈႁွတ်ႈထိုင် ဢပျတ်ႈလႄႈတၢႆဢေႃႈ။ ပဵၼ်ထုင်းၽိင်ႈၸဝ်ႈ ဢၼ်ၸႃႉၸဵမ်မၼ်း ဢိၵ်ႇတင်း ၸိူဝ်ႉၶိူဝ်းမၼ်း သိုပ်ႇသိုပ်ႇတၢမ်းတၢမ်း တၵ်းလႆႈပႂ်ႉလႆႈၸွမ်းယူႇသေႇသေႇဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 29 ႁူဝ်ၶေႃႈ တၢင်းဢၼ်သၢၵ်ႈၵၢပ်ႈ ၵူၼ်းမူတ်းၸၢင်ႇ ၵၼၢၼ်းဢွၼ်ႇ 1 တေႃႇထိုင် 46။ လွင်ႈတၢင်းဢၼ်မႂ်းတၵ်းလႆႈႁဵတ်း ၸိူဝ်ႉၼင်ႇႁိုဝ်တီႈၶဝ် ႁႂ်ႈၶဝ်မူတ်းၸၢင်ႇ ႁႂ်ႈၶဝ်လႆႈပွင်ႁဵတ်းဢမူႉ ယိတ်ႈပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ၼၼ်ႉၸမ်ႉ တၵ်းလႆႈဢဝ်ဝူဝ်းပေႃႈဢွၼ်ႇ တင်းသူဝ်းပေႃႈသွင်တူဝ် ဢၼ်ဢမ်ႇပႃးဢင်ႇၵႃႇလူႉ ဢိၵ်ႇတင်း ၶဝ်ႈမုၼ်းဢၼ်ဢဝ်ၶဝ်ႈၸူင်ႇ ဢၼ်ဢမ်ႇပႃးၸိူဝ်ႉပႅင်ႈ ႁဵတ်းၶဝ်ႈမုၼ်းၸူင်ႇ ဢၼ်ၶႅပ်း ဢၼ်ဢဝ်ၼမ်ႉမၼ်းသႂ်ႇလေႃး ႁႂ်ႈၶဝ်ႈမုၼ်းၸူင်ႇ ဢၼ်ၶွပ်ႈ ဢၼ်ၼမ်ႉမၼ်းတႃးၸိူဝ်းၼၼ်ႉလႄႈ ဢဝ်သႂ်ႇဝႆႉၵႃႈၼႂ်းၶွင်ႉ ႁူၺ်ႇၼိုင်ႈသေယဝ်ႉ ပႃးဢဝ်ၶွင်ႉၼၼ်ႉမႃး ဢိၵ်ႇလူၺ်ႈၵၼ်တင်းဝူဝ်းပေႃႈဢွၼ်ႇ ဢွၼ်ႇ ဝူဝ်းပေႃႈဢွၼ်ႇ တင်းသူဝ်းသွင်တူဝ်ၼၼ်ႉဢေႃႈ။ မႂ်းတၵ်းလႆႈႁွင်ႉဢဝ် ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ မႃးၵႃႈတီႈၽၵ်းတူသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉလႄႈ ဢဝ်ၶဝ်ဢၢပ်ႇၼမ်ႉသေဢေႃႈ။ မႂ်းတၵ်းလႆႈဢဝ်ၶူဝ်းၼုင်ႈတၢင်းမႂ်ႇ ဢဝ်သိူဝ်ႈပုတ်း သိူဝ်ႈယၢဝ်း ဢၼ်ၸၢပ်ႈသႅင်ႇၵၼ်တင်းသိူဝ်ႈသုပ်း တင်းၶိူင်ႈဝႆႉၼႃႈဢူၵ်းၼၼ်ႉ ၼုင်ႈမႂ်ႇပၼ်ဢႃႇရုၼ်ႇ လႄႈ ဢဝ်သၢႆႁတ်းဢႅဝ် တင်းႁၢင်ႈၶိူင်ႈဢၼ်ၸၢပ်ႈသႅင်ႇၵၼ်တင်းသိူဝ်ႈသုပ်းၼၼ်ႉ ႁတ်းပၼ်ဢေႃႈ။ မႂ်းတၵ်းလႆႈဢဝ်ၶဵၼ်းႁူဝ် ၶဵၼ်းသႂ်ႇၵႃႈတီႈႁူဝ်မၼ်းလႄႈ သမ်ႉဢဝ်ၶိူင်ႈပျႃးၶမ်း ဢၼ်မူတ်းၸၢင်ႇၼၼ်ႉ သႂ်ႇဝႆႉၵႃႈတီႈၶဵၼ်းႁူဝ်ၼၼ်ႉဢေႃႈ။ ၵမ်းၼၼ်ႉ မႂ်းတၵ်းလႆႈဢဝ်ၼမ်ႉမၼ်း ပုၼ်ႈဢၼ်တႃးၼၼ်ႉ ထွၵ်ႇသႂ်ႇၵႃႈၼိူဝ်ႁူဝ်ၶဝ်လႄႈ တႃးမၼ်းဢေႃႈ။ လုၵ်ႈၸၢႆးမၼ်းၸိူဝ်းၼၼ်ႉၵေႃႈ မႂ်းတၵ်းလႆႈႁွင်ႉမႃးလႄႈ ဢဝ်သိူဝ်ႈၼုင်ႈပၼ်ဢေႃႈ။ မႂ်းတၵ်းလႆႈဢဝ်သၢႆႁတ်းဢႅဝ် ႁတ်းပၼ်ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉလႄႈ ဢဝ်မွၵ်ႇႁူဝ်တိုဝ်းပၼ်သေယဝ်ႉ ၶဝ်ၼၼ်ႉတၵ်းလႆႈၸၢပ်ႈသႅင်ႇၵၼ်တင်း ဢရႃႇ ယိတ်ႉပရေႃးႁိတ်ႈ ႁိတ်ႈၸွမ်းၵႃႈၼင်ႇထုင်းၽိင်ႈထႃႇဝရႃႉၸဝ်ႈဢေႃႈ။ ၼင်ႇၼၼ်လႄႈ မႂ်းတၵ်းလႆႈဢဝ်ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ ၶၢၼ်းဝႆႉၼႂ်းဢရႃႇ ယိတ်ႉပရေႃးႁိတ်ႈဢေႃႈ။ လိုၼ်းၼၼ်ႉ မႂ်းတၵ်းလႆႈဢဝ် ဝူဝ်းပေႃႈတူဝ်ၼိုင်ႈ မႃးၵႃႈတီႈၽၢႆႇၼႃႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈလႄႈ ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ တၵ်းလႆႈဢွၼ်ၵၼ်ဢဝ် မိုဝ်းတူဝ်ၸဝ်ႈၵဝ်ႇ တၢင်ႇသႂ်ႇၵႃႈၼိူဝ်ႁူဝ်ဝူဝ်းပေႃႈၼၼ်ႉဢေႃႈ။ ဝူဝ်းပေႃႈၼၼ်ႉၸိုင် မႂ်းတၵ်းလႆႈဢဝ်တၢႆ ၵႃႈတီႈၽၢႆႇၼႃႈထႃႇဝရႃႉၽြႃး ၵႃႈတီႈႁိမ်းၽၵ်းတူသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉဢေႃႈ။ မႂ်းတၵ်းလႆႈဢဝ်တင်းၼိဝ်ႉမိုဝ်းမႂ်း ဢဝ်လိူတ်ႈဝူဝ်းပေႃႈၼၼ်ႉ ၵမ်ႈၽွင်ႈ သႂ်ႇၵႃႈၼိူဝ်ၶဝ်လႅမ် ယိတ်ႉပလၢင်ႇၸိူဝ်းၼၼ်ႉသေယဝ်ႉ ဢဝ်လိူတ်ႈဢၼ်ၵိုတ်းဢၼ်ၵႅၼ်ႇၼၼ်ႉ ထွၵ်ႇပႅတ်ႈၵႃႈတီႈႁိမ်းတိၼ်ယိတ်ႉပလၢင်ႇဢေႃႈ။ မႂ်းတၵ်းလႆႈဢဝ် ၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇသႆႈမၼ်း ၵႃႈမီးတင်းသဵင်ႈတင်းလူင် ၽၢင်ႇၽၢပ်ႈ ဢၼ်မီးၵႃႈၼိူဝ်တၵ်းမၼ်း မၢၵ်ႇလၼ်းသွင်လုၵ်ႈ တင်းၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇမၢၵ်ႇလၼ်းၼၼ်ႉ ၸုတ်ႇၾႆးၵႃႈၼိူဝ်ယိတ်ႉပလၢင်ႇဢေႃႈ။ ၼိူဝ်ႉဝူဝ်း ၼင်မၼ်း တင်းၶီႈၼူမ်ႇမၼ်း ၸမ်ႉ မႂ်းတၵ်းလႆႈဢဝ်ၸုတ်ႇၾႆးၵႃႈတီႈၽၢႆႇတၢင်းၼွၵ်ႈတပ်ႉဢေႃႈ။ ပဵၼ်ယိတ်ႉပုၼ်ႈဢၼ်တၵ်းၽေႇဢပျတ်ႈဢေႃႈ။ မႂ်းသမ်ႉ တၵ်းလႆႈဢဝ်သူဝ်းပေႃႈတူဝ်ၼိုင်ႈလႄႈ ဢႃႇရုၼ်ႇ ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉ တၵ်းလႆႈဢွၼ်ၵၼ်ဢဝ်မိုဝ်းတူဝ်ၸဝ်ႈၵဝ်ႇ တၢင်ႇၵႃႈၼိူဝ်ႁူဝ်သူဝ်းပေႃႈၼၼ်ႉဢေႃႈ။ မႂ်းဢဝ်သူဝ်းပေႃႈၼၼ်ႉတၢႆသေယဝ်ႉ တၵ်းလႆႈဢဝ်လိူတ်ႈမၼ်း ၽႅတ်းၸွမ်းႁိမ်း ၵႃႈၼိူဝ်ယိတ်ႉပလၢင်ႇၼၼ်ႉဢေႃႈ။ မႂ်းတၵ်းလႆႈတႅပ်းသူဝ်းပေႃႈၼၼ်ႉ ႁဵတ်းပဵၼ်ပွတ်းပဵၼ်ပိတ်းသေလႄႈ ဢဝ်ၶူင်းၼႂ်းမၼ်း ဢိၵ်ႇတင်းတိၼ်မၼ်း သုၵ်ႈၼမ်ႉသေယဝ်ႉ တၵ်းလႆႈဢဝ်ၸုၵၼ် ၵွင်ၵၼ်ဝႆႉၵႃႈၼိူဝ် ၵွၼ်ႈၼိူဝ်ႉမၼ်း ဢိၵ်ႇတင်းႁူဝ်မၼ်းၼၼ်ႉလႄႈ ဢဝ်သူဝ်းပေႃႈၼၼ်ႉ ၸုတ်ႇၾႆးၵႃႈၼိူဝ်ယိတ်ႉပလၢင်ႇ တင်းတူဝ်ဢေႃႈ။ ပဵၼ်ယိတ်ႉဢၼ်ၸုတ်ႇၾႆးတီႈထႃႇဝရႃႉၽြႃးဢေႃႈ။ ပဵၼ်ဢၢႆဢၼ်ႁွမ်ဢၼ်ႁူၺ်း တင်းပုၵ်ႉၸေႃႇဢၼ်ဢဝ်တင်းၾႆးသၵ်ႉၵၢပ်ႈတီႈထႃႇဝရႃႉၽြႃးဢေႃႈ။ မႂ်းတၵ်းလႆႈဢဝ်သူဝ်းပေႃႈတူဝ်တုတိယၼၼ်ႉလႄႈ ႁႂ်ႈဢႃႇရုၼ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉ ဢွၼ်ၵၼ်ဢဝ်မိုဝ်းတူဝ်ၸဝ်ႈၵဝ်ႇ တၢင်ႇသႂ်ႇၵႃႈၼိူဝ်ႁူဝ်သူဝ်းပေႃႈၼၼ်ႉဢေႃႈ။ မႂ်းတၵ်းလႆႈဢဝ်သူဝ်းပေႃႈၼၼ်ႉတၢႆလႄႈ ဢဝ်လိူတ်ႈမၼ်းသႂ်ႇၵႃႈတီႈမႂ်ႁူ ၽၢႆႇၼႃႈၽၢႆႇၶႂႃဢႃႇရုၼ်ႇ ၵႃႈတီႈမႂ်ႁူ ၽၢႆႇၼႃႈၽၢႆႇၶႂႃလုၵ်ႈၸၢႆးမၼ်းၸိူဝ်းၼၼ်ႉ ၵႃႈတီႈႁူဝ်မႄႈမိုဝ်းၽၢႆႇၶႂႃၶဝ် ၵႃႈတီႈႁူဝ်မႄႈတိၼ်ၽၢႆႇၶႂႃၶဝ်ၼၼ်ႉသေယဝ်ႉ ဢဝ်လိူတ်ႈၽႅတ်းၸွမ်းႁိမ်းၵႃႈၼိူဝ် ယိတ်းပလၢင်ႇဢေႃႈ။ မႂ်းတၵ်းလႆႈဢဝ်လိူတ်ႈဢၼ်မီးၵႃႈၼႂ်းယိတ်းပလၢင်ႇ ဢိၵ်ႇတင်းၼမ်ႉမၼ်းပုၼ်ႈဢၼ်တၵ်းတႃးၼၼ်ႉ ၽႅတ်းသႂ်ႇၵႃႈၼႂ်းဢႃႇရုၼ်ႇ တင်းၶူဝ်းၼုင်ႈမၼ်း ဢိၵ်ႇတင်းၵႃႈၼႂ်းလုၵ်ႈၸၢႆးမၼ်း တင်းၶူဝ်းၼုင်ႈၶဝ်ၼၼ်ႉလႄႈ မၼ်းတင်းၶူဝ်းၼုင်ႈမၼ်း ဢိၵ်ႇတင်းလုၵ်ႈၸၢႆးမၼ်း တင်းၶူဝ်းၼုင်ႈၶဝ်ၸိူဝ်းၼၼ်ႉ တၵ်းလႆႈမူတ်းၸၢင်ႇဢေႃႈ။ ပိူဝ်ႈဢၼ်သူဝ်းပေႃႈၼၼ်ႉ ပဵၼ်သူဝ်းပုၼ်ႈဢၼ်တၵ်းၶၢၼ်းဝႆႉၼႂ်းဢရႃႇလႄႈ မႂ်းတၵ်းလႆႈဢဝ်ၵွၼ်ႈၶႆၵွၼ်ႈမၼ်းသူဝ်းပေႃႈၼၼ်ႉ ဢိၵ်ႇတင်းႁၢင်မၼ်း ၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇသႆႈမၼ်း ၽၢင်ႇၽၢပ်ႈ ဢၼ်မီးၵႃႈၼႂ်းတပ်းမၼ်း မၢၵ်ႇလၢၼ်းသွင်လုၵ်ႈ တင်းၵွၼ်ႈၶႆၵွၼ်ႈမၼ်း ဢၼ်ႁူမ်ႇမၢၵ်ႇလၢၼ်းၼၼ်ႉ ႁူဝ်ၶႃမၼ်းၽၢႆႇၶႂႃ ၶဝ်ႈမုၼ်းႁူၺ်ႇၼိုင်ႈ ၶဝ်ႈမုၼ်းၶႅပ်းဢၼ်ဢဝ်ၼမ်ႉမၼ်းသႂ်ႇလေႃးၶႅပ်းၼိုင်ႈ ၶဝ်ႈမုၼ်းၶွပ်ႈၶႅပ်းၼိုင်ႈ ဢၼ်ဢဝ်ဢွၵ်ႇၵႃႈၼႂ်းၶွင်ႉ ဢၼ်မီးၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈၼၼ်ႉဝႆႉ ၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉလႄႈ ဢဝ်တင်းသဵင်တင်းလူင် သႂ်ႇပၼ် ၵႃႈတီႈၼႂ်းမိုဝ်းဢႃႇရုၼ်ႇ တင်းမိုဝ်းလုၵ်ႈၸၢႆးမၼ်းၸိူဝ်းၼၼ်ႉသေယဝ်ႉ ဢဝ်ယွင်ႈၵႂၢႆး ၵႃႈတီႈၽၢႆႇၼႃႈထႃႇဝရႃႉၽြႃးလႄႈ ႁဵတ်းတၢင်းပုၵ်ႉၸေႃႇ ဢၼ်ယွင်ႈၵႂၢႆးဢေႃႈ။ မႂ်းတၵ်းလႆႈႁပ်ႉၶၢမ်ႇဢဝ်ၸိူဝ်းၼၼ်ႉ ၵႃႈၼႂ်းမိုဝ်းၶဝ်ၼၼ်ႉလႄႈ ဢဝ်ၸုတ်ႇၾႆးၵႃႈၼႂ်းယိတ်းပလၢင်ႇ ၵႃႈၼႂ်းယိတ်းဢၼ်ၸုတ်ႇၾႆး ပုၼ်ႈဢၼ်တၵ်းပဵၼ်ဢၢႆႁွမ်ဢၢႆႁူၺ်း ၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉဢေႃႈ။ ပဵၼ်တၢင်းပုၵ်ႉၸေႃႇ ဢၼ်ဢဝ်တင်းၾႆးသၵ်ႉၵၢပ်ႈတီႈထႃႇဝရႃႉၽြႃးဢေႃႈ။ မႂ်းတၵ်းလႆႈဢဝ်ႁူဝ်ဢူၵ်းသူဝ်းပေႃႈ ဢၼ်ပဵၼ်လွင်ႈတၢင်းဢၼ်ၶၢၼ်းဢႃႇရုၼ်ႇ ဝႆႉၼႂ်းဢရႃႇၼၼ်ႉ ယွင်ႈၵႂၢႆး ၵႃႈတီႈၽၢႆႇၼႃႈထႃႇဝရႃႉၽြႃးလႄႈ ႁဵတ်းတၢင်းပုၵ်ႉၸေႃႇ ဢၼ်ယွင်ႈၵႂၢႆးသေယဝ်ႉ ႁူဝ်ဢူၵ်းၼၼ်ႉ တၵ်းလႆႈပဵၼ်ပုၼ်ႈမႂ်းဢေႃႈ။ ၵႃႈၼႂ်းသူဝ်းပေႃႈ ဢၼ်ၶၢၼ်းဝႆႉၼႂ်းဢရႃႇ ဢၼ်ဝႃႈ လွင်ႈတၢင်းဢၼ်ၸပ်းသႅင်ႇၵၼ်တင်းဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ မႂ်းတၵ်းလႆႈဢဝ်ႁူဝ်ဢူၵ်းဢၼ်ယွင်ႈၵႂၢႆးလႄႈ ပဵၼ်တၢင်းဢၼ်ပုၵ်ႉၸေႃႇ ဢၼ်ယွင်ႈၵႂၢႆးၼၼ်ႉ ဢိၵ်ႇတင်းႁူဝ်ၶႃမၼ်းယုၵ်ႉယွင်ႈလႄႈ ႁဵတ်းတၢင်းပုၵ်ႉၸေႃႇ ဢၼ်ယုၵ်ႉယွင်ႈ ဢၼ်မူတ်းၸၢင်ႇသေယဝ်ႉ ပိူဝ်ႈဢၼ်ပဵၼ်တၢင်းပုၵ်ႉၸေႃႇ ဢၼ်ယုၵ်ႉယွင်ႈလႄႈ ႁူဝ်ဢူၵ်းတင်းႁူဝ်ၶႃမၼ်းၼၼ်ႉ တၵ်းလႆႈပဵၼ်ပုၼ်ႈဢႃႇရုၼ်ႇ ဢိၵ်ႇတင်းပုၼ်ႈလုၵ်ႈၸၢႆးမၼ်းတင်းလၢႆ ဢၼ်ၸွမ်းၼင်ႇထုင်းၽိင်ႈထႃႇဝရႃႉ ဢၼ်ၵူၼ်းမဵဝ်းဢိသရေးလၶဝ် ထုၵ်ႇႁဵတ်းၼၼ်ႉဢေႃႈ။ တၵ်းလႆႈပဵၼ်တၢင်းပုၵ်ႉၸေႃႇ ဢၼ်ယုၵ်ႉယွင်ႈ ဢၼ်ၵူၼ်းမဵဝ်းဢိသရေးလၶဝ် ဢဝ်ၵႃႈၼႂ်းယိတ်းမိၵ်ႈသႁႃႇယၶဝ်တင်းလၢႆၼၼ်ႉ ႁဵတ်းဢၼ်ဝႃႈ တၢင်းဢၼ်ၶဝ်ယုၵ်ႉယွင်ႈ ၵႃႈတီႈၽၢႆႇၼႃႈထႃႇဝရႃႉၽြႃးၼၼ်ႉဢေႃႈ။ ဢဝ်ၶူဝ်းၼုင်ႈတၢင်းမႆႈဢႃႇရုၼ်ႇ ဢၼ်မူတ်းၸၢင်ႇၼၼ်ႉၸိုင် ဝၢႆးလင်မၼ်းၼၼ်ႉ တၵ်းလႆႈမီးတီႈလုၵ်ႈၸၢႆးမၼ်းတင်းလၢႆလႄႈ ပဵၼ်ပုၼ်ႈဢၼ်ၶဝ်တၵ်းၼုင်ႈ ၼႂ်းမိူဝ်ႈဢၼ်ၶဝ်ၶၢမ်ႇမင်ႇၵလႃႇ တၢင်းဢၼ်ဢဝ်ၼမ်ႉမၼ်းတႃး ဢိၵ်ႇတင်းဢၼ်ၶၢမ်ႇ တၢင်းဢၼ်ၶၢၼ်းဝႆႉၼႂ်းဢရႃႇၼၼ်ႉဢေႃႈ။ လုၵ်ႈၸၢႆးမၼ်း ၵေႃႉဢၼ်ႁဵတ်းယိတ်းပရေႃးႁိတ်ႈ တင်းတူဝ်မၼ်း တၵ်းလႆႈၼုင်ႈမႆ ၼႂ်းမိူဝ်ႈဢၼ်မၼ်းၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ႁႂ်ႈလႆႈပွင်ႁဵတ်းဢမူႉၸဝ်ႈ ၵႃႈတီႈၽၢႆႇၼႃႈ ၵႃႈတီႈထႃႇၼ တီႈမူတ်းၸၢင်ႇၼၼ်ႉ 7 ဝၼ်းတဵမ်တဵမ်ဢေႃႈ။ မႂ်းတၵ်းလႆႈဢဝ်သူဝ်းပေႃႈ ဢၼ်ၶၢၼ်းဝႆႉၼႂ်းဢရႃႇၼၼ်ႉ တူမ်ႈၵႃႈတီႈထႃႇၼ မူတ်းၸၢင်ႇလႄႈ ဢႃႇရုၼ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉ တၵ်းလႆႈဢွၼ်ၵၼ်ၵိၼ် ၼိူဝ်ႉသူဝ်းပေႃႈၼၼ်ႉ ဢိၵ်ႇတင်း ၶဝ်ႈမုၼ်းဢၼ်ၵႃႈမီးၼႂ်းၶွင်ႉၼၼ်ႉ ၵႃႈတီႈႁိမ်းၽၵ်းတူသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉဢေႃႈ။ ၶဝ်တၵ်းလႆႈၵိၼ်ၶိူင်ႈပိူင် ဢၼ်ၸပ်းသႅင်ႇၵၼ်တင်း တၢင်းဢၼ်ႁဵတ်းမင်ႇၵလႃႇ တၢင်းၽေႇဢပျတ်ႈၸိူဝ်းၼၼ်ႉ ႁႂ်ႈလႆႈၶၢၼ်းၶဝ်ဝႆႉၼႂ်းဢရႃႇလႄႈ ႁႂ်ႈၶဝ်လႆႈမူတ်းၸၢင်ႇဢေႃႈ။ ၶိူင်ႈပိူင်ၸိူဝ်းၼၼ်ႉၸိုင် ပိူဝ်ႈဢၼ်မူတ်းၸၢင်ႇလႄႈ ၵေႃႉဢၼ်ဢမ်ႇၸပ်းသႅင်ႇၼၼ်ႉ ဢမ်ႇလႆႈၵိၼ်။ ပေႃးၼိူဝ်ႉဢၼ်ၸပ်းသႅင်ႇၵၼ်တင်း လွင်ႈတၢင်းဢၼ်ၶၢၼ်းဝႆႉၼႂ်းဢရႃႇၼၼ်ႉ ဢမ်ႇၼၼ်ၵေႃႈ ၶဝ်ႈမုၼ်းဢၼ်ၵိုတ်းၵႅၼ်ႇဝႆႉ တေႃႇထိုင်ႁွတ်ႈၶိင်ႇၵၢင်ၼႂ်သေဢိတ်းၸိုင် မႂ်းတၵ်းလႆႈဢဝ် ဢၼ်ၵိုတ်းဢၼ်ၵႅၼ်ႇၼၼ်ႉ ၸုတ်ႇၾႆးပႅတ်ႈဢေႃႈ။ ပိူဝ်ႈဢၼ်မူတ်းၸၢင်ႇလႄႈ ၽူႈလႂ်ဢမ်ႇၶႂ်ႈၵိၼ်။ ၼင်ႇၼၼ်လႄႈ မႂ်းတၵ်းလႆႈႁဵတ်းတီႈဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ ၸွမ်းၵႃႈၼင်ႇဢၼ်ၵဝ်ပိင်းၺၢပ်ႈဝႆႉၼၼ်ႉလႄႈ ႁဵတ်းမင်ႇၵလႃႇ တၢင်းဢၼ်ၶၢၼ်းဝႆႉၼႂ်းဢရႃႇ ယိတ်ႈပရေႃးႁိတ်ႈၼၼ်ႉ 7 ဝၼ်းတဵမ်တဵမ်ဢေႃႈ။ မႂ်းတၵ်းလႆႈပုၵ်ႉၸေႃႇဝူဝ်းပေႃႈ ပုၼ်ႈဢၼ်တၵ်းၽေႇဢပျတ်ႈလႄႈ တူဝ်ၼိုင်ႈ ၵူႈဝၼ်းလႄႈ ႁဵတ်းယိတ်ႉ လွင်ႈတၢင်းဢၼ်ၽေႇဢပျတ်ႈဢေႃႈ။ ၼင်ႇၼၼ်လႄႈ မႂ်းတၵ်းလႆႈႁႂ်ႈယိတ်ႉပလၢင်ႇ မူတ်းသႂ် မိူဝ်ႈဢၼ်ႁဵတ်းတၢင်းဢၼ်ၽေႇဢပျတ်ႈပုၼ်ႈမၼ်းၼၼ်ႉဢေႃႈ။ ႁႂ်ႈမၼ်းမူတ်းၸၢင်ႇဢေႃႈ။ ပဵၼ်ဢမူႉဢၼ်ၽေႇဢပျတ်ႈယိတ်ႉပလၢင်ႇ 7 ဝၼ်းတဵမ်တဵမ်လႄႈ ႁႂ်ႈမူတ်းၸၢင်ႇသေယဝ်ႉ တၵ်းလႆႈပဵၼ်ယိတ်ႉပလၢင်ႇဢၼ်မူတ်းၸၢင်ႇထႃႇၼလႄႈ ၶိူင်ႈပိူင်ၵႃႈဢၼ်တၵ်းတိူဝ်ႉထုၵ်ႇယိတ်ႉပလၢင်ႇၼၼ်ႉၵေႃႈ တၵ်းလႆႈပဵၼ်ဢၼ်မူတ်းၸၢင်ႇဢေႃႈ။ ၶိူင်ႈပိူင်ဢၼ်တၵ်းလႆႈပုၵ်ႉၸေႃႇၵႃႈၼိူဝ်ယိတ်ႉပလၢင်ႇၸမ်ႉ တၵ်းလႆႈဢဝ်သူဝ်းဢွၼ်ႇဢၼ်ဢမ်ႇပႆႇၶွပ်ႈၶူပ်ႇ 2 ၶူပ်ႇ ပုၵ်ႉၸေႃႇၵူႈဝၼ်းဢမ်ႇထၢတ်ႈလႄႈ ပုၵ်ႉၸေႃႇႁူဝ်ၼႂ်တူဝ်ၼိုင်ႈ ႁူဝ်ၶမ်ႈတူဝ်ၼိုင်ႈဢေႃႈ။ မိူဝ်ႈဢၼ်ပုၵ်ႉၸေႃႇသူဝ်းဢွၼ်ႇတူဝ်ၼိုင်ႈၼၼ်ႉၸိုင် မႂ်းတၵ်းလႆႈဢဝ်ၽွင်ၶဝ်ႈမုၼ်းၼႂ်းၵေႇၽႃႇၼိုင်ႈ 10 ပုၼ်ႈဢဝ်ပုၼ်ႈၼိုင်ႈ ဢၼ်ဢဝ်ၼမ်ႉမၼ်း ဢၼ်ဢဝ်မၢၵ်ႇသၼ်ႇလုၼ်ႇတမ်ၼၼ်ႉ ၼႂ်းႁိၼႃႇၼိုင်ႈ သီႇပုၼ်ႈ ဢဝ်ပုၼ်ႈၼိုင်ႈ သႂ်ႇလေႃးၼၼ်ႉ ဢိၵ်ႇတင်း ၼမ်ႉမၢၵ်ႇသပိတ်ႈ ၼႂ်းႁိၼႃႇၼိုင်ႈ သီႇပုၼ်ႈ ဢဝ်ပုၼ်ႈၼိုင်ႈ ပုၼ်ႈတၢင်းပုၵ်ႉၸေႃႇ ဢၼ်သွၼ်းလေႃႇၸိူဝ်းၼၼ်ႉ ပုၵ်ႉၸေႃႇလူၺ်ႈဢေႃႈ။ သူဝ်းဢွၼ်ႇ တူဝ်တုတိယၼၼ်ႉၸိုင် မႂ်းတၵ်းလႆႈပုၵ်ႉၸေႃႇ ၶိင်ႇႁူဝ်ၶမ်ႈလႄႈ ႁဵတ်းၸွမ်း တၢင်းပုၵ်ႉၸေႃႇ ၽေႃးၸႅၼ်ႇ ဢိၵ်ႇတင်း တၢင်းပုၵ်ႉၸေႃႇ ဢၼ်သွၼ်းလေႃႇ ၶိင်ႇႁူဝ်ၼႂ်ၼၼ်ႉ ႁႂ်ႈပဵၼ်ဢၢႆဢၼ်ႁွမ်ဢၼ်ႁူၺ်း တၢင်းပုၵ်ႉၸေႃႇ ဢၼ်ဢဝ်ၾႆးသၵ်ႉၵၢပ်ႈတီႈထႃႇဝရႃႉၽြႃးဢေႃႈ။ ၼင်ႇၼၼ်လႄႈ ယိတ်ႉဢၼ်ၸုတ်ႇၾႆးၼႆႉ ၸူဝ်ႈလုၵ်ႈပၢၼ်လၢၼ်သူ တၵ်းလႆႈႁဵတ်းတႃႇသေႇဢမ်ႇထၢတ်ႈ တၵ်းလႆႈပုၵ်ႉၸေႃႇၵႃႈတီႈ ႁိမ်းၽၵ်းတူသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသတ်ႈ ၵႃႈတီႈၽၢႆႇၼႃႈထႃႇဝရႃႉၽြႃး တီႈဢၼ်ၵဝ်တၵ်းထူပ်းၵၼ်တင်းမႂ်းလႄႈ လၢတ်ႈတေႃႇမႂ်းၼၼ်ႉဢေႃႈ။ ၵႃႈတီႈၼၼ်ႉ ၵဝ်တၵ်းထူပ်းၵၼ်တင်းၵူၼ်းမဵဝ်းဢိသရေးလတင်းလၢႆလႄႈ ႁႂ်ႈသုမ်ႉထဵင်ၸဝ်ႈမူတ်းၸၢင်ႇ ၵွပ်ႈပိူဝ်ႈမုၼ်ၽုင်းၵဝ်ဢေႃႈ။ ၵဝ်တၵ်းႁႂ်ႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသတ်ႈ ဢိၵ်ႇတင်း ယိတ်ႉပလၢင်ႇမူတ်းၸၢင်ႇဢေႃႈ။ ဢႃႇရုၼ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉၵေႃႈ ၵဝ်တၵ်းႁႂ်ႈမူတ်းၸၢင်ႇ ႁႂ်ႈၶဝ်လႆႈႁဵတ်းဢမူႉ ယိတ်ႉပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ဢေႃႈ။ ၵဝ်တၵ်းယူႇၵႃႈၼႂ်း ၵူၼ်းမဵဝ်းဢိသရေးလတင်းလၢႆလႄႈ ပဵၼ်ၽြႃးၶဝ်ဢေႃႈ။ လွင်ႈၼင်ႇႁိုဝ် ၵဝ်တၵ်းယူႇလူၺ်ႈ ၼႂ်းၶဝ်ယူႇၸိုင် ၶဝ်တၵ်းႁူႉလွင်ႈ ဢၼ်ၵဝ်ပဵၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈၶဝ် ဢၼ်လႆႈၼုၵ်ႈဢဝ်ၶဝ်ဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုမႃးၼၼ်ႉဢေႃႈ။ ၵဝ်ၼႆႉပဵၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈၶဝ်ဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 30 ႁူဝ်ၶေႃႈ ယိတ်ႉပလၢင်ႇပုၼ်ႈၼမ်ႇသႃႇၸုတ်ႇၾႆး ၵၼၢၼ်းဢွၼ်ႇ 1 တေႃႇထိုင် 10။ ၼႄၼိုင်ႈၸမ်ႉ မႂ်းတၵ်းလႆႈဢဝ်မႆႉဢႃႇၵႃႇသႃႉ ႁဵတ်းယိတ်ႉပလၢင်ႇ ပုၼ်ႈဢၼ်တၵ်းၸုတ်ႇၾႆးၼမ်ႇသႃႇဢေႃႈ။ ယိတ်ႉပလၢင်ႇၼၼ်ႉ တၵ်းလႆႈမီးၼႃႈယၢဝ်းမၼ်း သွၵ်ႇ 1 ၼႃႈပွတ်းမၼ်း သွၵ်ႇ 1 တၵ်းလႆႈပဵၼ်သီႇၸဵင်ႇလႄႈ ဢၼ်သုင်မၼ်းတၵ်းလႆႈမီး 2 သွၵ်ႇဢေႃႈ။ ၶဝ်လႅမ်မၼ်းၵေႃႈ တၵ်းလႆႈပဵၼ်ၼိူဝ်ႉလဵဝ်ၵၼ်တင်းမၼ်းဢေႃႈ။ မႂ်းတၵ်းလႆႈဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇ ၼႃႈၼိူဝ်ႉမၼ်း တင်းၼႃႈႁိမ်းမၼ်း တင်းၶဝ်လႅမ်မၼ်းၸိူဝ်းၼၼ်ႉလႄႈ ႁဵတ်းၶိူင်ႈၶႅပ်းၶမ်း ဢၼ်တၵ်းသႂ်ႇလဵပ်ႈႁွပ်ႈ ၵႃႈႁိမ်းၼိူဝ်မၼ်းသေဢေႃႈ။ ၵႃႈတႂ်ႈၶိူင်ႈၶႅပ်းၶမ်း ၵႃႈတီႈၸဵင်ႇယိတ်ႉပလၢင်ႇသွင်ၼႃႈၼၼ်ႉ မႂ်းတၵ်းလႆႈႁဵတ်းၶူၺ်ႇ ၶမ်းသႂ်ႇ ယေႈၼႃႈသွင်ၶူၺ်ႇဢေႃႈ။ တၵ်းလႆႈပဵၼ်တီႈသွတ်ႇၵၢၼ်း ပုၼ်ႈဢၼ်တၵ်းႁၢပ်ႇႁိတ်ႈပလၢင်ႇဢေႃႈ။ ၵၢၼ်းၸိူဝ်းၼၼ်ႉၵေႃႈ မႂ်းတၵ်းလႆႈဢဝ်မႆႉဢႃႇၵႃႇသႁဵတ်းလႄႈ ဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇသေဢေႃႈ။ မႂ်းတၵ်းလႆႈဢဝ်ႁိတ်ႈပလၢင်ႇၼၼ်ႉ ဝႆႉၵႃႈတီႈၽၢႆႇၼႃႈ ၽႃႈၵင်ႈဢၼ် ၵင်ႈတိူၵ်ႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ ၵႃႈတီႈၽၢႆႇၼႃႈပလၢင်ႇ တီႈၽေႇဢပျတ်ႈဢၼ်မီးၵႃႈၼိူဝ်ၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ တီႈဢၼ်ၵဝ်တၵ်းထူပ်းၵၼ်တင်းမႂ်းၼၼ်ႉဢေႃႈ။ ဢႃႇရုင်ႇ တၵ်းလႆႈၸုတ်ႇၾႆးၼမ်ႇသႃႇ ဢၼ်ႁွမ်ဢၼ်ႁူၺ်းၵႃႈၼိူဝ်မၼ်းၼၼ်ႉဢေႃႈ။ မႂ်းတၵ်းလႆႈၸုတ်ႇၾႆး မိူဝ်ႈဢၼ်မၼ်းမီးႁႅင်း ၵွၵ်းတႂ်ႈၾႆးၸိူဝ်းၼၼ်ႉ ၵူႈၼႂ်ဢေႃႈ။ ၶိင်ႇႁူဝ်ၶမ်ႈၵေႃႈ မိူဝ်ႈဢၼ်ဢႃႇရုင်ႇ တႂ်ႈၵွၵ်းၾႆးၸိူဝ်းၼၼ်ႉၸိုင် မၼ်းတၵ်းလႆႈၸုတ်ႇၾႆးၼမ်ႇသႃႇ ဢၼ်ၸူဝ်ႈလုၵ်ႈပၢၼ်လၢၼ်သူ သိုပ်ႇသိုပ်ႇတၢမ်တၢမ် တၵ်းလႆႈၸုတ်ႇၾႆးၼမ်ႇသႃႇ ၵႃႈတီႈၽၢႆႇၼႃႈထႃႇဝရႃႉၽြႃး ယူႇသေႇသေႇၼၼ်ႉဢေႃႈ။ သူဢမ်ႇလႆႈဢဝ်ၼမ်ႇသႃႇ တၢင်ႇၸိူဝ်ႉတၢင်ႇမဵဝ်း ယိတ်ႉဢၼ်ၸုတ်ႇၾႆး တၢင်ႇၸိူဝ်ႉတၢင်ႇမဵဝ်း တၢင်းပုၵ်ႉၸေႃႇၽေႃးၸႅၼ်ႇ တၢင်ႇၸိူဝ်ႉတၢင်ႇမဵဝ်း ပုၵ်ႉၸေႃႇၵႃႈၼိူဝ်ယိတ်ႉပလၢင်ႇၼၼ်ႉ တေဢမ်ႇလႆႈယေႃး သွၼ်းလေႃႇၵႃႈၼိူဝ်မၼ်း။ ဢႃႇရုင်ႇၼၼ်ႉ ယေႇပီယေႇပွၵ်ႈ တၵ်းလႆႈႁဵတ်းမင်ႇၵလႃႇ တၢင်းဢၼ်ၽေႇဢပျတ်ႈ ၵႃႈၼိူဝ်ၶဝ်လႅမ်မၼ်းဢေႃႈ။ ၸူဝ်ႈလုၵ်ႈပၢၼ်လၢၼ်သူ သိုပ်ႇသိုပ်ႇတၢမ်တၢမ် ယေႇပီယေႇပွၵ်ႈ တၵ်းလႆႈဢဝ်လိူတ်ႈတူဝ်ယိတ်ႉ ပုၼ်ႈဢၼ်တၵ်းၽေႇဢပျတ်ႈၼၼ်ႉ ႁဵတ်းမင်ႇၵလႃႇ တၢင်းဢၼ်ၽေႇဢပျတ်ႈဢေႃႈ။ ပဵၼ်ယိတ်ႉပလၢင်ႇ ဢၼ်မူတ်းၸၢင်ႇၼႃႇလူင်လၢင် တီႈထႃႇဝရႃႉၽြႃးဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ငိုၼ်းတၢင်းဢၼ်ထုတ်ႇဢဝ် ၵၼၢၼ်းဢွၼ်ႇ 10 တေႃႇထိုင် 16။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ မိူဝ်ႈဢၼ်မႂ်းၼပ်ႉဢၢၼ်ႇဢဝ် ၸရၢင်းၵူၼ်းမဵဝ်းဢိသရေးလတင်းလၢႆ ၸွမ်းလူၺ်ႈၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ၼပ်ႉဢၢၼ်ႇၼၼ်ႉ မႂ်း ၼႂ်းၶိင်ႇမိူဝ်ႈဢၼ်ၼပ်ႉဢၢၼ်ႇယူႇၼၼ်ႉၸိုင် ၵူၼ်းၵႃႈမီးတင်းသဵင်ႈတင်းလူင် ႁင်းၽႂ်ႁင်းမၼ်း တၵ်းလႆႈသၵ်ႉၵၢပ်ႈၵႃႈၶၼ် တီႈထႃႇဝရႃႉၽြႃး ပုၼ်ႈဢၼ်တၵ်းထုတ်ႇဢဝ် ဢသၢၵ်ႈတူဝ်ၸဝ်ႈၵဝ်ႇ ႁႂ်ႈၶဝ်လႆႈၵၢင်းလွတ်ႈၽေး ၼႂ်းၶိင်ႇမိူဝ်ႈဢၼ်ၼပ်ႉဢၢၼ်ႇယူႇၼၼ်ႉဢေႃႈ။ ၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ၼပ်ႉဢၢၼ်ႇလႄႈ ၶဝ်ႈပႃးၼႂ်းၸရၢင်းတင်းသဵင်ႈတင်းလူင်ၼၼ်ႉ ယေႇၵေႃႉတၵ်းလႆႈပၼ် ၶိူင်ႈၵျၢပ်ႈၼိုင်ႈ ၸွမ်းလူၺ်ႈၼမ်ႉၼၵ်းငိုၼ်းၸဝ်ႈ ၵျၢပ်ႈသၶေႇလ ဢၼ်ပဵၼ်ပုၼ်ႈဢၼ်တၵ်းလႆႈသၵ်ႉၵၢပ်ႈတီႈထႃႇဝရႃႉၽြႃးဢေႃႈ။ ၵျၢပ်ႈၼိုင်ႈၸမ်ႉပဵၼ် ၵေႇရႃႉ 21 ဢေႃႈ။ ၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ၼပ်ႉဢၢၼ်ႇလႄႈ ၶဝ်ႈပႃးၼႂ်းၸရၢင်းၵူႈၵေႃႉ ဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇ တင်းသဵင်ႈတင်းလူင်ၼၼ်ႉ တၵ်းလႆႈဢွၼ်ၵၼ်ႁဵတ်းတၢင်းပုၵ်ႉၸေႃႇၸိူဝ်းၼၼ်ႉ ၸိူဝ်းၼင်ႇၼၼ် တီႈထႃႇဝရႃႉၽြႃးဢေႃႈ။ မိူဝ်ႈဢၼ်ႁဵတ်းတၢင်းပုၵ်ႉၸေႃႇတီႈထႃႇဝရႃႉၽြႃး ႁႂ်ႈလႆႈထုတ်ႇဢဝ် ဢသၢၵ်ႈတူဝ်ၸဝ်ႈၵဝ်ႇၼၼ်ႉၸိုင် ၶဝ်ၸိူဝ်းဢၼ်ၸၢင်ႈမၢၵ်ႈၸၢင်ႈမီးၼၼ်ႉ ယင်းဢမ်ႇလိူဝ်ၶဝ်ၸိူဝ်းဢၼ်ၽၢၼ်ၼၼ်ႉၵေႃႈ ယင်းဢမ်ႇယွမ်းလႄႈ ၵူၼ်းၵူႈၵေႃႉ တၵ်းလႆႈပၼ်ငိုၼ်းၵျၢပ်ႈၼိုင်ႈဢေႃႈ။ မႂ်းတၵ်းလႆႈဢဝ်ငိုၼ်းတၢင်းဢၼ်ထုတ်ႇဢဝ်ၵူၼ်းမဵဝ်းဢိသရေးလၸိူဝ်းၼၼ်ႉလႄႈ ဝႆႉပုၼ်ႈၸရိၵ်ႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိၵ်ႈသၢတ်ႈ ပုၼ်ႈလွင်ႈၼင်ႇႁိုဝ်တၵ်းလႆႈပဵၼ်သၢၵ်ႈသေႇ ၵူၼ်းမဵဝ်းဢိသရေးလတင်းလၢႆ ၵႃႈတီႈၽၢႆႇၼႃႈထႃႇဝရႃႉၽြႃး ႁႂ်ႈလႆႈထုတ်ႇဢဝ်ဢသၢၵ်ႈသူၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ၵွၵ်းတွင်းလိူင်ပုၼ်ႈတၵ်းသုၵ်ႈ ၵၼၢၼ်းဢွၼ်ႇ 17 တေႃႇထိုင် 21။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ မႂ်းတၵ်းလႆႈႁဵတ်း ၵွၵ်းတွင်းလိူင်လူင် ဢၼ်မီးတိၼ်တွင်းလိူင်ၼၼ်ႉ ပုၼ်ႈဢၼ်တၵ်းသုၵ်ႈတိၼ်သုၵ်ႈမိုဝ်းလႄႈ ဢဝ်ဝႆႉၵႃႈတီႈ ၵႄႈဝူင်ႈၵၢင်သုမ်ႉထဵင်ၸဝ်ႈ တီႈၸုတီႈတုမ်ပရိၵ်ႈသၢတ်ႈ တၢင်းယိတ်ႉပလၢင်ႇၼၼ်ႉလႄႈ ဢဝ်ၼမ်ႉသႂ်ႇဝႆႉဢေႃႈ။ ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ တၵ်းလႆႈသုၵ်ႈတိၼ်သုၵ်ႈမိုဝ်းၶဝ် ၵႃႈၼႂ်းမၼ်းၼၼ်ႉဢေႃႈ။ မိူဝ်ႈဢၼ်ၶဝ် ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိၵ်ႈသၢတ်ႈၼၼ်ႉ ဢိၵ်ႇတင်းမိူဝ်ႈဢၼ်ၶဝ် သုတ်းၸပ်းသုတ်းၸူး တီႈယိတ်ႉပလၢင်ႇ ႁႂ်ႈလႆႈပွင်ႁဵတ်း ဢမူႉၸဝ်ႈလႄႈ ပုၵ်ႉၸေႃႇယိတ်ႉဢၼ်ၸုတ်ႇၾႆး တီႈ ထႃႇဝရႃႉၽြႃးၼၼ်ႉၸိုင် ၶဝ်တၵ်းလႆႈသုၵ်ႈတိၼ်သုၵ်ႈမိုဝ်းၶဝ် ႁႂ်ႈလႆႈၵၢင်းလွတ်ႈတၢင်းၽေးတၢင်းတၢႆဢေႃႈ။ ၼင်ႇၼၼ်လႄႈ ၶဝ်တၵ်းလႆႈသုၵ်ႈတိၼ်သုၵ်ႈမိုဝ်းၶဝ် ႁႂ်ႈၵၢင်းလွတ်ႈတၢင်းၽေးတၢင်းတၢႆဢေႃႈ။ တၵ်းလႆႈပဵၼ်ထုင်းၽိင်ႈတြႃးၸဝ်ႈ တီႈၶဝ်သေႇသေႇ ဢိၵ်ႇတင်းၸူဝ်ႈလုၵ်ႈပၢၼ်လၢၼ်ၶဝ် သိုပ်ႇသိုပ်ႇတၢမ်တၢမ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ၼမ်ႉမၼ်းဢၼ်ပၼ်ၽိတ်ႉသိၵ်ႈ။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ ၼမ်ႉမၼ်းဢၼ်ပၼ်ၽိတ်ႉသိၵ်ႈ ၵၼၢၼ်းဢွၼ်ႇ 22 တေႃႇထိုင် 33။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ ၸွမ်းလူၺ်ႈၼမ်ႉၼၵ်းငိုၼ်းၸဝ်ႈ ၵႅပ်ႈသၶေႇလႃႉၼၼ်ႉလႄႈ မႂ်းတၵ်းလႆႈဢဝ်ၼၢမ်ႇသႃႇ ဢၼ်မျၢတ်ႈၼႃႇလူင်လၢင် ဢၼ်ဝႃႈ ယၢင်းမူႇရၢၼ်ႇ ဢၼ်ပဵၼ်ၼမ်ႉယူႇ 500 ၵႅပ်ႈ ၵိင်ႇႁွမ်ၶိုင်ႈၼိုင်ႈ ဢၼ်ၼၼ်ႉ 250 ၵႅပ်ႈ တင်းသၢမ်ပူး ဢၼ်ႁွမ် 250 ၵႅပ်ႈ၊ မႆႉႁွမ် ႁဵတ်း 500 ၵႅပ်ႈ ဢိၵ်ႇတင်း ၼမ်ႉမၼ်းသၼ်ႇလူၼ်ႇ ႁိၼႃႇၼိုင်ႈ ၸိူဝ်းၼၼ်ႉလႄႈ ၽေႃႇႁဵတ်းၼမ်ႉမၼ်းဢၼ်မူတ်းၸၢင်ႇ ပုၼ်ႈဢၼ်တႃး ဢၼ်ဝႃႈ ၼမ်ႉမၼ်းဢၼ်ႁွမ်ဢၼ်ႁူၺ်းၼၼ်ႉဢေႃႈ။ တၵ်းလႆႈပဵၼ်ၼမ်ႉမၼ်းဢၼ်မူတ်းၸၢင်ႇ ပုၼ်ႈဢၼ်တၵ်းတႃးၼၼ်ႉဢေႃႈ။ မႂ်းတၵ်းလႆႈဢဝ်တင်းၼမ်ႉမၼ်းၼၢမ်ႇသႃႇၼၼ်ႉ တႃးသႂ်ႇထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ဢိၵ်ႇတင်းတိုၵ်ႉ တီႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇ ၶူင်ႇတီႈၵိၼ် ဢိၵ်ႇတင်းၶိူင်ႈမၼ်းၵႃႈမီးတင်းသဵင်ႈတင်းလူင်၊ ၶူင်ႇတီႈတႆႈၾႆး ဢိၵ်ႇတင်းၶိူင်ႈမၼ်းၵႃႈမီးတင်းသဵင်ႈတင်းလူင်၊ ပလၢင်ႇဢၼ်ၸုတ်ႇၾႆး ၼၢမ်ႇသႃႇယိတ်းပလၢင်ႇ တီႈဢၼ်ၸုတ်ႇၾႆး တူဝ်ယိတ်း ၸိူဝ်းၼၼ်ႉ ၶိူင်ႈမၼ်းၵႃႈမီးတင်းသဵင်ႈတင်းလူင်၊ ၵွၵ်းလူင် ဢိၵ်ႇတင်းတိၼ်မၼ်းလႄႈ ႁႂ်ႈမူတ်းၸၢင်ႇ ၸိူဝ်းၼင်ႇၼၼ်။ ပုၼ်ႈလွင်ႈၼင်ႇႁိုဝ်ၸိူဝ်းၼၼ်ႉ တၵ်းပဵၼ်ဢၼ်မူတ်းၸၢင်ႇၼႃႇလူင်လၢင်ဢေႃႈ။ ၶိူင်ႈပိူင်ၵႃႈဢၼ်တၵ်းတိူဝ်ႉထုၵ်ႇၶိူင်ႈၸိူဝ်းၼၼ်ႉၵေႃႈ တၵ်းလႆႈပဵၼ်ဢၼ်မူတ်းၸၢင်ႇဢေႃႈ။ မႂ်းတၵ်းလႆႈဢဝ်တႃးဢႃႇရုင်ႇ ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉလႄႈ ႁႂ်ႈၶဝ်မူတ်းၸၢင်ႇ ပုၼ်ႈလွင်ႈၼင်ႇႁိုဝ်ၶဝ်တၵ်းမီးဢရႃႇယိတ်ႉပရႁိတ်ႉလႄႈ ပွင်ပဵၼ်ဢမူႉၸဝ်ႈ ၵႃႈတီႈၽၢႆႇၼႃႈၶဝ်ဢေႃႈ။ ဢၼ်မႂ်းတၵ်းလႆႈမွၵ်ႇလၢတ်ႈ တီႈၵူၼ်းမဵဝ်းဢိသရေးလတင်းလၢႆလႄႈ ဝႃႈၸမ်ႉ၊ ၸူဝ်ႈလုၵ်ႈပၢၼ်လၢၼ်သူ သိုပ်ႇသိုပ်ႇတၢမ်တၢမ်ၼၼ်ႉ ၼမ်ႉမၼ်းၼႆႉ တၵ်းလႆႈပဵၼ်ၼမ်ႉမၼ်းဢၼ်မူတ်းၸၢင်ႇ ပုၼ်ႈဢၼ်တၵ်းတႃးတီႈ တၵ်းတႃးၼၼ်ႉတီႈၵဝ်ဢေႃႈ။ ဢမ်ႇၼၼ် ဢဝ်ထွၵ်ႇ ဢဝ်သႂ်ႇၵႃႈၼိူဝ်တူဝ်ၵူၼ်း ဢမ်ႇလႆႈ ၽေႃႇလႆႈႁဵတ်းၼမ်ႉမၼ်း တၢင်းဢၼ်မိူၼ်ၸိူင်ႉၼင်ႇၼၼ်။ ၽေႃႇႁဵတ်းၼမ်ႉမၼ်းၼႆႉၼၼ်ႉ ပိူဝ်ႈဢၼ်မူတ်းၸၢင်ႇလႄႈ သူတၵ်းလႆႈမၢတ်ႈပဵၼ်ဢၼ်မူတ်းၸၢင်ႇဢေႃႈ။ ၵေႃႉဢၼ်ၽေႃႇႁဵတ်းႁႂ်ႈမိူၼ်ၸိူင်ႉၼင်ႇၼမ်ႉမၼ်းၼၼ်ႉ ၵေႃႉဢၼ်ဢဝ်တႃးတီႈၵူၼ်းၵေႃႉဢၼ်ဢမ်ႇၸပ်းသႅင်ၼၼ်ႉ တၵ်းလႆႈၶၢမ်ႇတၢင်းဢၼ်ပေႇပႅတ်ႈလႄႈ ၵႃႈၼႂ်းၵူၼ်းမဵဝ်းၸိူဝ်ႉၶိူဝ်းမၼ်းဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ၼၢမ်ႇသႃႇ ၵၼၢၼ်းဢွၼ်ႇ 34 တေႃႇထိုင် 38။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ မႂ်းတၵ်းလႆႈဢဝ်မဵဝ်းၼၢမ်ႇသႃႇ ဢၼ်ႁွမ်ဢၼ်ႁူၺ်း ဢၼ်ဝႃႈ ယၢင်းၼတၵ်ႉ ပိူၵ်ႇႁွႆဢၼ်ႁွမ် ယၢင်းၵႃႇလႃႉပၢၼ်ႇ တင်းယၢင်းလေႃႇပၢၼ်ႇ ဢၼ်ၸႅတ်ႈၸႅတ်ႈ ၸိူဝ်းၼၼ်ႉလႄႈ ယင်းႁိဝ်ႈၼမ်ႉၼၵ်းမၼ်း ပဵင်းပဵင်းၵၼ်ၵူႈမဵဝ်းဢေႃႈ။ မႂ်းတၵ်းလႆႈၽေႃႇႁဵတ်းၼၢမ်ႇသႃႇ ဢၼ်ဝႃႈ ယႃႈဢၼ်ႁွမ်ဢၼ်ႁူၺ်း ၽေႃႇႁဵတ်းၸွမ်းၵႃႈၼင်ႇပိင်ႇၺႃႇမေႃယႃ ဢၼ်ၽေႃႇႁဵတ်းၼၼ်ႉ ဢၼ်ၽေႃႇႁဵတ်း ဢၼ်ႁွမ်ဢၼ်ႁူၺ်းၼၼ်ႉ ဢၼ်ဢဝ်ၵိူဝ်သႂ်ႇလႄႈ တၵ်းၸိုၼ်ႈလီသႂ်လီလႄႈ မူတ်းၸၢင်ႇၼၼ်ႉဢေႃႈ။ မႂ်းတၵ်းလႆႈဢဝ်ၵမ်ႈၽွင်ႈ တမ်ဢွၼ်ႇဢွၼ်ႇလႄႈ ဝႆႉၵႃႈတီႈၽၢႆႇၼႃႈၶိူင်ႈဢၼ်ၶၢမ်ႇသၢၵ်ႈသေႇ ၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ တီႈဢၼ်ၵဝ်တၵ်းထူပ်းႁၼ်တင်းမႂ်းၼၼ်ႉဢေႃႈ။ တၵ်းလႆႈပဵၼ်ဢၼ်မူတ်းၸၢင်ႇၼႃႇလူင်လၢင်တီႈသူဢေႃႈ။ ၼၢမ်ႇသႃႇ ဢၼ်မႂ်းၽေႃႇႁဵတ်းၸိူဝ်ႉၼင်ႇၼၼ်ၼၼ်ႉ သူဢမ်ႇလႆႈၽေႃႇႁဵတ်းပုၼ်ႈ သူ ၸွမ်းၼင်ႇဢၼ်ၽေႃႇႁဵတ်းမၼ်းၼၼ်ႉ တၵ်းလႆႈပဵၼ်ဢၼ်မူတ်းၸၢင်ႇ ပုၼ်ႈထႃႇဝရႃႉၽြႃးတီႈသူဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၽေႃႇႁဵတ်း ႁႂ်ႈမိူၼ်ၸိူဝ်ႉၼင်ႇၼမ်ႇသႃႇၼၼ်ႉ ပုၼ်ႈဢၼ်မၼ်းတၵ်းသုတ်ႇၼူမ်ၼၼ်ႉ တၵ်းလႆႈၶၢမ်ႇတၢင်းဢၼ်ပေႇပႅတ်ႈသေ ၵႃႈၼႂ်းမဵဝ်းၸိူဝ်ႉၶိူဝ်းမၼ်းဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 31။ ႁူဝ်ၶေႃႈ ပေႇၸရေႇလႃႉ တင်း ဢႃႇရေႃႇလႃႇၽႃႉ။ ၵၼၢၼ်းဢွၼ်ႇ 1 တေႃႇထိုင် 11။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ ထွမ်ႇလူး၊ ၵဝ်ႁွင်ႉဢဝ် ပေႇၸရေႇလႃႉ ဢၼ်ပဵၼ်လုၵ်ႈၸၢႆးဢုရိ ဢၼ်ပဵၼ်လုၵ်ႈၸၢႆးႁုရ ၵႃႈၼႂ်းၸိူဝ်ႉၶိူဝ်းယုတႃႉၼၼ်ႉဝႆႉဢေႃႈ။ ၵဝ်ႁႂ်ႈမၼ်းတဵမ်ဝႆႉတင်းဝိၺိၺ်ႇၽြႃးပဵၼ်ၸဝ်ႈ ၼႂ်းၺၢၼ်ႇ ၼႂ်းပိၺ်ႇၺႃႇ ၼႂ်းဢတၢတ်ႈ တၢင်းဢၼ်ၸၢင်ႈဢၼ်မေႃ ၼႂ်းတၢင်းႁဵတ်း ၵူႈၸိူဝ်ႉၵူႈပိူင် ႁႂ်ႈမၼ်းလႆႈမီးတၢင်းဢၼ်ၸၢင်ႈၵျၢမ်ႇ ၸၢင်ႈပွင် လွင်ႈတၢင်းဢၼ်လၢၵ်ႇလၢၵ်ႇလၢႆးလၢႆး ၵူႈၸိူဝ်ႉၵူႈမဵဝ်း ဢတၢတ်ႈဢၼ်ႁဵတ်းလူၺ်ႈၶမ်း ႁဵတ်းလူၺ်ႈငိုၼ်း ႁဵတ်းလူၺ်ႈတွင်းလိူင် ဢတၢတ်ႈဢၼ်သူၺ်းသႅင်လႄႈၸီႇ ဢတၢတ်ႈဢၼ်မေႃတွင်ႈမေႃႁဵတ်းတီႈမႆႉ ဢတၢတ်ႈဢၼ်ၸၢင်ႈႁဵတ်းလွင်ႈတၢင်းဢၼ်လၢၵ်ႇလၢၵ်ႇလၢႆးလၢႆး ၵူႈၸိူဝ်ႉၵူႈပိူင်ၼၼ်ႉဢေႃႈ။ ဢႁေႃႇလျႃႇၽႃႉ လုၵ်ႈၸၢႆးဢႁိသမၢတ်ႈ ၼႂ်းၸိူဝ်ႉၶိူဝ်းတၢၼ်ႇၼၼ်ႉၵေႃႈ ၵဝ်ၶၢၼ်းဝႆႉလူၺ်ႈၵႃႈတၢင်းမၼ်းဢေႃႈ။ ၵဝ်ဢဝ်ၺၢၼ်ႇသႂ်ႇဝႆႉၵႃႈၼႂ်းႁူဝ်ၸႂ်ၶဝ် ၸိူဝ်းဢၼ်လၵ်းလႅမ်တင်းသဵင်ႈတင်းလူင် ႁႂ်ႈၶဝ်မေႃႁဵတ်း ၵႃႈဢၼ်ၵဝ်သင်ႇလၢတ်ႈဝႆႉတီႈမႂ်း ဢၼ်ဝႃႈ သုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ တိုၵ်းတီႈဢၼ်ဝႆႉၶိူင်ႈဢၼ်ၶၢမ်ႇသၢၵ်ႈသေႇပလၢင်ႇ တီႈၽီဢပျတ်ႈ ဢၼ်တၢင်ႇဝႆႉၵႃႈၼိူဝ်မၼ်း ၶိူင်ႈပိူင်သုမ်ႉထဵင်ၸဝ်ႈ ၵႃႈမီးတင်းသဵင်ႈတင်းလူင် ၶူင်ႇတီႈၵိၼ် ဢိၵ်ႇတင်းၶိူင်ႈမၼ်းတင်းလၢႆ ၶူင်ႇတီႈတႆႈၾႆးဢၼ်သႂ်ႇ ဢိၵ်ႇတင်းၶိူင်ႈပိူင် ဢၼ်ၵႃႈမီးတင်းသဵင်ႈတင်းလူင် ပလၢင်ႇတီႈဢၼ်ၸုတ်ႇၾႆးၼမ်ႇသႃႇယိတ်း ပလၢင်ႇတီႈဢၼ်ၸုတ်ႇၾႆးတူဝ်ယိတ်း ဢိၵ်ႇတင်းၶိူင်ႈပိူင်မၼ်း ၵႃႈမီးတင်းသဵင်ႈတင်းလူင် ၵွၵ်းလူင် ဢိၵ်ႇတင်းတိၼ်မၼ်း 11 ၶူဝ်းၼုင်ႈၶူဝ်းမႆ ပုၼ်ႈဢၼ်တၵ်းပွင်ႁဵတ်းဢမူႉၸဝ်ႈ ဢိၵ်ႇတင်းၶူဝ်းၼုင်ႈၶူဝ်းမႆ ဢၼ်မူတ်းၸၢင်ႇ ပုၼ်ႈဢၼ်ယိတ်ႈပရောႁဵတ်ႈဢႃႇရုင်ႇ ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉ တၵ်းၼုင်ႈတၵ်းမႆ ၼႂ်းမိူဝ်ႈဢၼ်ပွင်ႁဵတ်းဢမူႉၸဝ်ႈၼၼ်ႉ ၼမ်ႉမၼ်းပုၼ်ႈဢၼ်တၵ်းတႃး ဢိၵ်ႇတင်းၼမ်ႇသႃႇဢၼ်ႁွမ်ဢၼ်ႁူၺ်း ပုၼ်ႈဢၼ်တၵ်းသုင်းသွင်ႇ ၵႃႈတီႈထႃႇၼတီႈမူတ်းၸၢင်ႇၼၼ်ႉဢေႃႈ။ မႂ်းတၵ်းလႆႈႁဵတ်းၸွမ်းၵႃႈၼင်ႇဢၼ်ၵဝ်သင်ႇလၢတ်ႈဝႆႉ တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ဝၼ်းၵမ်သိၼ် ၵၼၢၼ်းဢွၼ်ႇ 12 တေႃႇထိုင် 18။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇထႅင်ႈလႄႈ ဝႃႈၸမ်ႉ၊ မွၵ်ႇလၢတ်ႈတီႈၵူၼ်းမဵဝ်းဢိသရေးလႃႉတင်းလၢႆလႄႈဝႃႈ၊ လွင်ႈၼင်ႇသူတၵ်းႁူႉလွင်ႈဢၼ်ၵဝ်ပဵၼ်ထႃႇဝရႃႉၽြႃး ၽြႃးဢၼ်ႁႂ်ႈသူမူတ်းၸၢင်ႇၼၼ်ႉၸိုင်၊ သူတၵ်းလႆႈပႂ်ႉဝၼ်းၵမ်သိၼ်ၵဝ် ဢမၢၼ်ႇၶၼ်ပဵၼ်ဢေႃႈ။ လွင်ႈမၼ်းၸမ်ႉ တၵ်းပဵၼ်လၵ်ႉၶၼႃႇသၢၵ်ႈသေႇ ၵႃႈတီႈဝူင်ႈၵၢင်ၵဝ် ဢိၵ်ႇတင်းၸူဝ်ႈလုၵ်ႈပၢၼ်လၢၼ်သူၼၼ်ႉဢေႃႈ။ ပိူဝ်ႈဢၼ်ဝၼ်းၵမ်သိၼ် ပဵၼ်ဝၼ်းဢၼ်မူတ်းၸၢင်ႇတီႈသူလႄႈ တၵ်းလႆႈပႂ်ႉဢေႃႈ။ ၵေႃႉဢၼ်ယႃႉဝၼ်းၵမ်သိၼ်ၼၼ်ႉ တၵ်းလႆႈၶၢမ်ႇတၢင်းတၢႆၵူႈၵေႃႉဢေႃႈ။ ၵေႃႉဢၼ်ႁဵတ်းၵၢၼ်တၢင်းႁဵတ်းၼႂ်းဝၼ်းၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ပေႇပႅတ်ႈသေ ၵႃႈၼႂ်းမဵဝ်းၸိူဝ်ႉၶိူဝ်းမၼ်းဢေႃႈ။ ႁူၵ်းဝၼ်းတဵမ်တဵမ် တၵ်းလႆႈႁဵတ်းၵၢၼ်တၢင်းႁဵတ်းဢေႃႈ။ ဝၼ်းသတ်ႉတမၼၼ်ႉ ပဵၼ်ဝၼ်းၵမ်သိၼ် ဢၼ်တၵ်းလႆႈယဵၼ်ငိမ်း လႄႈ မူတ်းၸၢင်ႇတီႈထႃႇဝရႃႉၽြႃးဢေႃႈ။ ၵေႃႉဢၼ်ႁဵတ်းၵၢၼ်တၢင်းႁဵတ်း ၼႂ်းဝၼ်းၵမ်သိၼ်ၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းတၢႆ ဢမၢၼ်ႇၶၼ်ပဵၼ်ဢေႃႈ။ ပိူဝ်ႈၼႆလႄႈ ၵူၼ်းမဵဝ်းဢိသရေးလႃႉတင်းလၢႆ ၸူဝ်ႈလုၵ်ႈပၢၼ်လၢၼ် သိုပ်ႇသိုပ်ႇတၢမ်တၢမ်ၼၼ်ႉ တၵ်းလႆႈဢွၼ်ၵၼ်ပႂ်ႉဝၼ်းၵမ်သိၼ်လႄႈ ၵမ်သိၼ် ႁႂ်ႈလႆႈပဵၼ်ပတိၺိၺ်ႇထႃႇဝရႃႉဢေႃႈ။ ဢၼ်ၼႆႉ ဢၼ်ၼၼ်ႉ တၵ်းပဵၼ်လၵ်ႉၶၼႃႇ သၢၵ်ႈသေႇ ထႃႇဝရႃႉၽြႃး ၵႃႈတီႈဝူင်ႈၵၢင်ၵဝ် တင်းၵူၼ်းမဵဝ်းဢိသရေးလႃႉတင်းလၢႆဢေႃႈ။ လွင်ႈမၼ်းၸမ်ႉ ၼႂ်း 6 ဝၼ်း ထႃႇဝရႃႉၽြႃး ႁဵတ်းပဵၼ်ၽႃႉၵၢင်ႁၢဝ်တင်းလိၼ်မိူင်းလႄႈ ၼႂ်းဝၼ်းသတ်ႉထမ မၼ်းၸဝ်ႈယူႇၼိမ်ၼိမ်ဢေႃႈ ဝႃႈၼင်ႇၼႆတႃႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းၸဝ်ႈလၢတ်ႈတေႃႇမူဝ်းသေႇ ၵႃႈၼိူဝ်လွႆသီႇၼၢႆႇ ၸိူဝ်ႉၼင်ႇၼၼ်ယဝ်ႉ တူဝ်ႈယဝ်ႉၸိုင် မၼ်းၸဝ်ႈဢဝ်ၶႅပ်းမၢၵ်ႇႁိၼ် ၶိူင်ႈဢၼ်ၶၢမ်ႇသၢၵ်ႈသေႇ ဢၼ်ၽြႃးပဵၼ်ၸဝ်ႈဢဝ်တင်းၼိဝ်ႉမိုဝ်းၸဝ်ႈ တၢင်တူဝ်ႁဵတ်းလိၵ်ႈဢၵ်ႉၶရႃႇသႂ်ႇၼၼ်ႉ သွင်ၽႅၼ်ႇပၼ်တီႈမၼ်းဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 32 ႁူဝ်ၶေႃႈ ဝူဝ်းၶမ်း ၵၼၢၼ်းဢွၼ်ႇ 1 တေႃႇထိုင် 35။ မိူဝ်ႈဢၼ်ၵူၼ်းတင်းလၢႆ ႁူႉႁၼ်လွင်ႈဢၼ် မူဝ်းသေႇၼၼ်ႉ ဢမ်ႇလုၵ်ႉသေၵႃႈၼိူဝ်လွႆလူင်းမႃး ႁိုင်ၼႃႇၼၼ်ႉၸိုင် ၶဝ်ဢွၼ်ၵၼ်ၸူႉၵႃႈတီႈဢႃႇရုၼ်ႇလႄႈ လၢတ်ႈတီႈမၼ်းဝႃႈ၊ လုၵ်ႉသေၵမ်း၊ ႁဵတ်းၽြႃးပုၼ်ႈႁဝ်း ဢၼ်တၵ်းဢွၼ်ႁူဝ်ႁဝ်းၵႂႃႇၼၼ်ႉသေၵမ်း။ မူဝ်းသေႇၵေႃႉဢၼ်ၼုၵ်ႈဢဝ်ႁဝ်းဢွၵ်ႇသေၵႃႈၼႂ်းမိူင်းဢေႇၵျိပ်ႉတုမႃးၼၼ်ႉ ႁဝ်းဢမ်ႇႁူႉမၼ်းပဵၼ်ၸိူင်ႉၼင်ႇႁိုဝ်ယူႇယဝ်ႉ ဝႃႈၼင်ႇၼႆဢေႃႈ။ ဢႃႇရုၼ်ႇၵေႃႈလၢတ်ႈတီႈၶဝ်လႆႈဝႃႈ၊ ဢွၼ်ၵၼ်ထွတ်ႇဢဝ်ပေႇႁူၶမ်း ဢၼ်မီးၵႃႈၼႂ်းႁူမေးသူ ဢိၵ်ႇတင်းလုၵ်ႈၸၢႆးသူ တင်းလုၵ်ႈယိင်းသူၸိူဝ်းၼၼ်ႉသေယဝ်ႉ ဢဝ်မႃးၵႃႈတီႈၵဝ်တႃႉ ဝႃႈၼင်ႇၼႆလႄႈ ၵူၼ်းတင်းသဵင်ႈတင်းလူင်ၵေႃႈ ဢွၼ်ၵၼ်ထွတ်ႇဢဝ်ပေႇႁူၶမ်း ဢၼ်မီးယူႇၵႃႈၼႂ်းႁူၶဝ်ၼၼ်ႉသေလႄႈ ဢဝ်မႃးတီႈဢႃႇရုၼ်ႇဢေႃႈ။ မၼ်းၵေႃႈႁပ်ႉၶၢမ်ႇဢဝ်ၶိူင်ႈပိူင်ၸိူဝ်းၼၼ်ႉ ၵႃႈတီႈမိုဝ်းၶဝ်သေယဝ်ႉ ဢဝ်တင်းလဵၵ်းတွင်ႈမႄးႁဵတ်းသေယဝ်ႉ ႁႂ်ႈပဵၼ်ႁၢင်ႈဝူဝ်းဢွၼ်ႇ ဢၼ်လေႃႇႁဵတ်းၼၼ်ႉဢေႃႈ။ ၶဝ်ၼၼ်ႉၵေႃႈ ဢွၼ်ၵၼ်လၢတ်ႈလႆႈဝႃႈ၊ ၵူၼ်းမဵဝ်းဢိသရေးလႃႉၶဝ်ဢိူၺ်း၊ ဢၼ်ၼႆႉပဵၼ်ၽြႃးသူ ဢၼ်ၼုၵ်ႈဢဝ်သူဢွၵ်ႇသေၵႃႈၼႂ်းမိူင်းဢေႇၵျိပ်ႉတုမႃးၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ဢႃႇရုၼ်ႇ ႁူႉႁၼ်လွင်ႈတၢင်းၼၼ်ႉသေယဝ်ႉ တေႁဵတ်းယိတ်းပလၢင်ႇ ၵႃႈတီႈၽၢႆႇၼႃႈ ယုၵ်ႉထုၼၼ်ႉသေလႄႈ ႁႂ်ႈႁွင်ႉပဝ်ႇႁွင်ႉသေႃးလႆႈဝႃႈ၊ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းဢၼ်တၵ်းလႆႈၶၢမ်ႇပွႆးပုၼ်ႈထႃႇဝရႃႉၽြႃးဢေႃႈ ဝႃႈၼင်ႇၼႆဢေႃႈ။ ဝၼ်းမိူဝ်ႈၽုၵ်ႈၼၼ်ႉ ၶဝ်ဢွၼ်ၵၼ်လုၵ်ႉ ၶိင်ႇၵၢင်ၼႂ်ၸဝ်ႉၸဝ်ႉသေလႄႈ ပုၵ်ႉၸေႃႇယိတ်းဢၼ်ၸုတ်ႇၾႆးလႄႈ ဢဝ်ယိတ်းမိၵ်ႉသႁႃႇယမႃးသေယဝ်ႉ ဢွၼ်ၵၼ်ၼင်ႈယူႇ ႁႂ်ႈလႆႈၵိၼ်လႆႈၶူပ်းဢေႃႈ။ လိုၼ်းၼၼ်ႉ ဢွၼ်ၵၼ်လုၵ်ႉ ႁႂ်ႈလႆႈၵႃႈလႆႈဝႅၼ်ဢေႃႈ။ ထႃႇဝရႃႉၽြႃး မီးဢမိင်ႉ တီႈမူဝ်းသေႇလႆႈဝႃႈ၊ မႂ်းလူင်းၵႂႃႇတႃႉ။ ၵူၼ်းဢၼ်မႂ်းၼုၵ်ႈဢဝ်ဢွၵ်ႇသေၵႃႈၼႂ်းမိူင်းဢေႇၵျိပ်ႉတုမႃးၸိူဝ်းၼၼ်ႉ ဢွၼ်ၵၼ်ၽွၵ်ႈပဵၼ်ႇၶိုၼ်းၵႂႃႇယဝ်ႉ။ ၶဝ်ပိူင်ႈသေၵႃႈၼႂ်းသဵၼ်ႈတၢင်း ဢၼ်ၵဝ်သင်ႇလၢတ်ႈဝႆႉၼၼ်ႉ ၵႂႃႇၶၼ်ၶၼ်ၽႂ်းၽႂ်းလႄႈ ဢွၼ်ၵၼ်လေႃႇႁဵတ်းႁၢင်ႈဝူဝ်းဢွၼ်ႇသေယဝ်ႉ ၵူဝ်းၵွႆႇလႄႈ ပုၵ်ႉၸေႃႇယိတ်းၵႃႈတီႈၽၢႆႇၼႃႈမၼ်းလႄႈဝႃႈ၊ မဵဝ်းဢိသရေးလႃႉၶဝ်ဢိူၺ်း၊ ဢၼ်ၼႆႉပဵၼ်ၽြႃး ဢၼ်ၼုၵ်ႈဢဝ်သူဢွၵ်ႇသေၵႃႈၼႂ်းမိူင်းဢေႇၵျိပ်ႉတုမႃးၼၼ်ႉယဝ်ႉ ဝႃႈၸိူင်ႉၼင်ႇၼႆယူႇယဝ်ႉ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးသမ်ႉ လၢတ်ႈတီႈမူဝ်းသေႇထႅင်ႈလႄႈဝႃႈ၊ ၵဝ်လႆႈႁၼ်ၵူၼ်းမဵဝ်းၼႆႉယဝ်ႉ၊ တူၺ်းလူ ပဵၼ်ၵူၼ်းမဵဝ်း ဢၼ်လမ်းၶေႃးၵႅၼ်ႇၶႅင်ဢေႃႈ။ ပိူဝ်ႈၼႆလႄႈ ယႃႇၵဝ်တႃႉ၊ ၵဝ်တၵ်းၸႂ်မႆႈၶႆႈၸႃႉၼႃႇလူင်လၢင်တေႃႇၶဝ်လႄႈ ယႃႉၽဵဝ်ႈၶဝ်ပႅတ်ႈဢေႃႈ။ မႂ်းၸမ်ႉ ၵဝ်တၵ်းႁႂ်ႈပဵၼ်မဵဝ်းၵူၼ်းဢၼ်ယႂ်ႇၼႃႇလူင်လၢင်ဢေႃႈ ဝႃႈၼင်ႇၼႆဢေႃႈ။ မူဝ်းသေႇၵေႃႈ တွင်းပၢၼ်ႇတီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈမၼ်းလႄႈဝႃႈ၊ ထႃႇဝရႃႉၽြႃးတႄႉၶႃႈ၊ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ ၸဝ်ႈႁဝ်းၸႂ်မႆႈၶႆႈၸႃႉၼႃႇလူင်လၢင် တေႃႇၵူၼ်းၸဝ်ႈႁဝ်း ဢၼ်ၸဝ်ႈႁဝ်းဢဝ်တင်းမႁႃႇတၼ်းၶူဝ်း ဢိၵ်ႇတင်းမိုဝ်းဢၼ်ႁႅင်းယႂ်ႇၼႃႇ ၼုၵ်ႈဢဝ်ဢွၵ်ႇသေၵႃႈၼႂ်းမိူင်းဢေႇၵျိပ်ႉတုမႃးၼၼ်ႉတီႈၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ ၵူၼ်းဢေႇၵျိပ်ႉတုတင်းလၢႆ တၵ်းလႆႈမီးလွင်ႈဢၼ်တၵ်းလၢတ်ႈဝႃႈ မၼ်းၸဝ်ႈၼုၵ်ႈဢဝ်ၶဝ်ဢွၵ်ႇၵႂႃႇ ပုၼ်ႈလွင်ႈတၢင်းဢၼ်ဢမ်ႇလီ ႁႂ်ႈလႆႈဢဝ်ၶဝ်တၢႆၵႃႈၼႂ်းလွႆလႄႈ ပေႇၽဵဝ်ႈၶဝ်ပႅတ်ႈသေ ၵႃႈၼိူဝ်ၼႃႈလိၼ်မိူင်းၼႆႉၵူၺ်းယဝ်ႉ ဝႃႈၼင်ႇၼႆ ၼင်ႇႁိုဝ်တီႈၶႃႈ။ ၶႅၼ်းတေႃႈ ဝႆႉသေ ဝၢင်းသေ တၢင်းဢၼ်မႆႈၸႂ်ၶႆႈၸႃႉၸဝ်ႈႁဝ်း ဢၼ်ယႂ်ႇၼႃႇလူင်လၢင်ၼႆႉသေၵမ်းတီႈၶႃႈ။ ၶႅၼ်းတေႃႈ ပေႇပႅတ်ႈတၢင်းဢၼ်ဢမ်ႇလီ ဢၼ်တၵ်းပၼ်တီႈၵူၼ်းၸဝ်ႈႁဝ်းတင်းလၢႆၼၼ်ႉသေၵမ်းတီႈၶႃႈ။ ၶႅၼ်းတေႃႈ ၶုၵ်းၸႂ်လႆႈၶႆႈၸႂ်ထူပ်း ၶႃႈၸဝ်ႈႁဝ်း ဢႃႇပြႃႇႁၢမ်ႇ ဢိသၢၵ်ႈ ဢိသရေးလ ဢၼ်လႆႈၶၢမ်ႇၵႂၢမ်း ဢၼ်ၸဝ်ႈႁဝ်းတိူင်ႇတူဝ်ၸဝ်ႈၵဝ်ႇလႄႈဝႃႈ ၵဝ်တၵ်းႁႂ်ႈၸိူဝ်ႉၶိူဝ်းသူ ယႂ်ႇၽႄႈၼမ်ၶိုၼ်ႈမႃး မိူၼ်ၸိူင်ႉၼင်ႇ လၢဝ်ၵၢင်ႁၢဝ်ဢေႃႈ။ ၵဝ်တၵ်းဢဝ်လိၼ် ဢၼ်ၵဝ်လၢတ်ႈဝႆႉ ၵႃႈမီးတင်းသဵင်ႈတင်းလူင်ၼႆႉ ပၼ်တီႈၸိူဝ်ႉၶိူဝ်းသူၼၼ်ႉလႄႈ ၶဝ်တၵ်းလႆႈၶၢမ်ႇဢမူၺ်ႇယူႇတႃႇသေႇဢေႃႈ ဝႃႈၼင်ႇၼႆ မႃးယဝ်ႉၸိူဝ်းၼၼ်ႉသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးၵေႃႈ ၶုၵ်းၸႂ်လႆႈ လူၺ်ႈလွင်ႈတၢင်းဢၼ်ဢမ်ႇလီ ဢၼ်တၵ်းပၼ် တီႈၵူၼ်းဢၼ်မၼ်းၸဝ်ႈတင်းလၢႆၼၼ်ႉလႄႈ ဢမ်ႇပၼ်ဢေႃႈ။ မူဝ်းသေႇ ဝၢႆႇၶိုၼ်းလႄႈ ဢဝ်မိုဝ်းမၼ်း ယိပ်းၵမ်ဢဝ် ၶႅပ်းမၢၵ်ႇႁိၼ် ၶိူင်ႈဢၼ်သၢၵ်ႈသေႇ သွင်ၽႅၼ်ႇၼၼ်ႉသေလႄႈ လုၵ်ႉသေၵႃႈၼိူဝ်လွႆလူင်းမႃးဢေႃႈ။ ၵႃႈတီႈၽၢႆႇၼႃႈမၼ်းသွင်ၶႃၼၼ်ႉ မီးတူဝ်လိၵ်ႈ ဢၵ်ႉၶရႃႇတင်းလၢႆဝႆႉဢေႃႈ။ ၶႅပ်းႁၢင်ႈမၢၵ်ႇႁိၼ်ၸိူဝ်းၼၼ်ႉ ပဵၼ်မၢၵ်ႇႁိၼ်ဢၼ်ၽြႃးပဵၼ်ၸဝ်ႈႁဵတ်းပဵၼ်ဢေႃႈ။ လိၵ်ႈၼၼ်ႉၵေႃႈ ပဵၼ်လိၵ်ႈၽြႃးပဵၼ်ၸဝ်ႈ ဢၼ်ဢဝ်တူဝ်လိၵ်ႈဢၵ်ႉၶရႃႇ တၢင်ႇသႂ်ႇဝႆႉၵႃႈၼိူဝ်ၶႅပ်းမၢၵ်ႇႁိၼ်ၼၼ်ႉဢေႃႈ။ ယေႃးသု လႆႈငိၼ်းသဵင်ဢၼ်ၵူၼ်းတင်းလၢႆ ႁုၼ်ႉမေႃးၵၼ်ယူႇၼၼ်ႉသေယဝ်ႉ လၢတ်ႈတီႈမူဝ်းသေႇလႄႈဝႃႈ ပဵၼ်သဵင်ဢၼ်တိုၵ်းၵၼ်ယူႇၵႃႈတီႈတပ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ မူဝ်းသေႇၵေႃႈ ၶိုၼ်းလၢတ်ႈလႄႈဝႃႈ သဵင်ဢၼ်ၵဝ်လႆႈငိၼ်းၼၼ်ႉ ပဵၼ်သဵင်ၶဝ်ၸိူဝ်းဢၼ်ပေႉၼႅင်ႇလႄႈ ႁုၼ်ႉမေႃးၵၼ်ယူႇၼၼ်ႉ ဢမ်ႇၸႂ်ႈ။ ပဵၼ်သဵင်ၶဝ်ၸိူဝ်းဢၼ်သုမ်းလႄႈ ဢွၼ်ၵၼ်ႁွင်ႉႁႆႈၵေႃႈ ဢမ်ႇၸႂ်ႈ။ ပဵၼ်သဵင်ဢၼ်ၶဝ်ၸိူဝ်းဢၼ်ႁဵတ်းၵႂၢမ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ႁွတ်ႈထိုင်ၵႃႈတီႈဢၼ်ၸမ်ႁိမ်းတပ်ႉလႄႈ ႁၼ်ဝူဝ်းဢွၼ်ႇ ဢိၵ်ႇတင်း ဢၼ်ၵႃႈဢၼ်ဝႅၼ်ၼၼ်ႉၸိုင် မူဝ်းသေႇ ၸႂ်မႆႈၼႃႇလူင်လၢင်လႄႈ ဢဝ်ၶႅပ်းမၢၵ်ႇႁိၼ်ၸိူဝ်းၼၼ်ႉ ထိုမ်ႈဢွၵ်ႇပႅတ်ႈသေ ၵႃႈၼႂ်းမိုဝ်းမၼ်းလႄႈ ႁႂ်ႈတႅၵ်ႇသေ ၵႃႈတီႈတိၼ်လွႆၼၼ်ႉဢေႃႈ။ ဝူဝ်းဢွၼ်ႇဢၼ်ၶဝ်ႁဵတ်းၼၼ်ႉၵေႃႈ မၼ်းဢဝ်ၾႆးၸုတ်ႇပႅတ်ႈသေဢေႃႈ။ မၼ်းႁဵတ်းႁႂ်ႈပဵၼ်မုၼ်ႈသေယဝ်ႉ ဢဝ်ၽဝ်ၵႃႈၼိူဝ်ၼမ်ႉဢေႃႈ ႁႂ်ႈၵူၼ်းမဵဝ်းဢိသရေးလတင်းလၢႆ ၵိၼ်ၼမ်ႉၼၼ်ႉဢေႃႈ။ မူဝ်းသေႇသမ်ႉ ထၢမ်တီႈဢႃႇရုၼ်ႇလႄႈဝႃႈ ၶဝ်ၸိူဝ်းၼႆႉ ဢွၼ်ၵၼ်ႁဵတ်းၸိူင်ႉႁိုဝ်တီႈမႂ်း ႁႂ်ႈလႆႈႁဵတ်းဢပျတ်ႈဢၼ်ယႂ်ႇၼႃႇထၢၼ်ႇၼႆႉ ႁွတ်ႈထိုင်ၵႃႈၼိူဝ်ၶဝ်။ မိူဝ်ႈဢၼ်ဝႃႈၼၼ်ၸိုင် ဢႃႇရုၼ်ႇၵေႃႈ ၶိုၼ်းလၢတ်ႈလႄႈဝႃႈ ၸဝ်ႈႁဝ်း ယႃႇပေၸႂ်မႆႈၶႆႈၸႃႉၼႃႇလူင်လၢင်သေၵမ်း။ ၸဝ်ႈႁဝ်းႁူႉလွင်ႈဢၼ်ၵူၼ်းၸိူဝ်းၼႆႉ မီးၼႂ်းတၢင်းဢၼ်ဢမ်ႇလီၼၼ်ႉယူႇၶႃႈဢေႃႈ။ ၶဝ်ဢွၼ်ၵၼ်လၢတ်ႈတီႈၵဝ်ၶႃႈလႄႈဝႃႈ ႁဵတ်းၽြႃးပုၼ်ႈႁဝ်း ဢၼ်တၵ်းဢွၼ်ႁူဝ်ႁဝ်းၵႂႃႇၼၼ်ႉသေၵမ်း။ မူဝ်းသေႇၵေႃႈ ဢၼ်ၼုၵ်ႈဢဝ်ႁဝ်းဢွၵ်ႇသေ ၵႃႈၼႂ်းမိူင်းဢေးၵျိပ်ႉတုမႃးၼၼ်ႉ ဢမ်ႇႁူႉလွင်ႈ ဢၼ်မၼ်းပဵၼ်ၸိူင်ႉၼင်ႇႁိုဝ်ယူႇယဝ်ႉ ဝႃႈၼင်ႇၼႆလႄႈ ၵဝ်ၶႃႈၵေႃႈ လၢတ်ႈတီႈၶဝ်လႄႈဝႃႈ ၵေႃႉဢၼ်မီးၶမ်း ႁႂ်ႈမၼ်းထွတ်ႇဢွၵ်ႇတႃႉ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၶဝ်ဢွၼ်ၵၼ် ဢဝ်ၶမ်းပၼ်တီႈၵဝ်ၶႃႈလႄႈ ၵဝ်ၶႃႈဢဝ်သႂ်ႇၵႃႈၼႂ်းၾႆးလႄႈ ႁဵတ်းဢွၵ်ႇဝူဝ်းဢွၼ်ႇၼႆႉ မႃးၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မူဝ်းသေႇ ႁၼ်ၵူၼ်းတင်းလၢႆ ယူႇတူဝ်လွတ်ႈတူဝ်ပူၺ် ၵွပ်ႈပိူဝ်ႈဢႃႇရုၼ်ႇ ႁဵတ်းႁႂ်ႈၶဝ်ယူႇတူဝ်လွတ်ႈတူဝ်ပူၺ် ႁႂ်ႈၶဝ်ပဵၼ်တၢင်းဢၼ်ယၢၼ်ႇသူႇ ၶဝ်တၵ်းႁဵတ်းပႅတ်ႈတီႈၶဝ်ၼၼ်ႉၸိုင် မူဝ်းသေႇ ၸုၵ်းယူႇၵႃႈတီႈၽၵ်းတူတပ်ႉသေလႄႈ လၢတ်ႈဝႃႈ ၽူႈလႂ်ယူႇၽၢႆႇထႃႇဝရႃႉၽြႃးၵေႃႈ ႁႂ်ႈမၼ်းမႃးတီႈၵဝ်ၼႆႉတႃႉ ဝႃႈၼင်ႇၼႆလႄႈ ၵူၼ်းမဵဝ်းလေႇဝိ တင်းသဵင်ႈတင်းလူင် ဢွၼ်ၵၼ်မႃးၸူး မႃးတုမ်ၵၼ် ၵႃႈတီႈမၼ်းဢေႃႈ။ မၼ်းၵေႃႈ လၢတ်ႈတီႈၶဝ်လႄႈဝႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ႁႂ်ႈၵူၼ်းမဵဝ်းဢိသရေးလၼၼ်ႉ မီးဢမိင်ႉလႄႈဝႃႈၸမ်ႉ ႁႂ်ႈၵူၼ်းၵူႈၵေႃႉ ဢဝ်လၢပ်ႇဢဝ်လႅဝ်း ပႃးသႂ်ႇၵႃႈတီႈဢႅဝ်သေလႄႈ ၵႂႃႇၵႂႃႇမႃးမႃး ဢဝ်ၸႃႉၸဵမ်ၽၵ်းတူၼႃႈတပ်ႉၽၢႆႇၼိုင်ႈ တေႃႇထိုင်ႁွတ်ႈၽၵ်းတူၼႃႈတပ်ႉၽၢႆႇၼိုင်ႈ ႁႂ်ႈသုတ်းႁႂ်ႈတိူၵ်ႈလႄႈ ၵူႈၵေႃႉၵူႈၵူၼ်း ဢဝ်ပီႈၼွင်ႉၶဝ်ၵူႈၵေႃႉၵေႃႉ ဢွၼ်ၵၼ်ဢဝ် သေၵေႃႉၶဝ်ၵူႈၵေႃႉ ဢွၼ်ၵၼ်ဢဝ် ၵူၼ်းႁိူၼ်းၸမ်ၵၼ်တင်းၶဝ်လႄႈ ဢဝ်တၢႆတႃႉ ဝႃႈၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းလေႇဝိၸိူဝ်းၼၼ်ႉၵေႃႈ ဢွၼ်ၵၼ်ႁဵတ်းၸွမ်းၵႃႈၼင်ႇဢၼ်မူဝ်းသေႇၸီႇယၢင်ႇၼၼ်ႉလႄႈ ၼႂ်းဝၼ်းၼၼ်ႉ ၵူၼ်း 3000 ၸမ်ၸမ်တၢႆဢေႃႈ။ ၵမ်းၼၼ်ႉ မူဝ်းသေႇသမ်ႉလၢတ်ႈလႄႈဝႃႈ မိူဝ်ႈၼႆႉၸိုင် ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်သူလႄႈ ပဵၼ်မင်ႇၵလႃႇတီႈသူ ၵွပ်ႈပိူဝ်ႈဢၼ်သူႁူႉၽၢႆႇၼိုင်ႈၵၼ် တင်းလုၵ်ႈလၢင်းတူဝ်ၸဝ်ႈၵဝ်ႇ ဢိၵ်ႇတင်းပီႈၼွင်ႉ တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ဝၼ်းမိူဝ်ႈၽုၵ်ႈၵေႃႈ မေႃးသေႇလၢတ်ႈတီႈၵူၼ်းတင်းလၢႆလႄႈဝႃႈ ဢပျတ်ႈဢၼ်သူၽိတ်းပိူင်ႈၼႆႉ ယႂ်ႇၼႃႇလူင်လၢင်ဢေႃႈ။ တေႃႈလဵဝ် ၵဝ်တၵ်းၶိုၼ်ႈၸူးၵႃႈတီႈထႃႇဝရႃႉၽြႃးလႄႈ ၵဝ်ၸၢင်ႈၶႄႉႁဵတ်းႁႂ်ႈ ႁဵတ်းလႆႈႁႂ်ႈၽြႃးပဵၼ်ၸဝ်ႈ ပွႆႇလွတ်ႈဢပျတ်ႈသူဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇသမ်ႉ ၶိုၼ်ႈၸူးၵႃႈတီႈထႃႇဝရႃႉၽြႃးလႄႈ လၢတ်ႈလႆႈဝႃႈ ဢူဝ်း ၸဝ်ႈႁဝ်း ဢပျတ်ႈဢၼ်ၵူၼ်းၸိူဝ်းၼႆႉ ဢၼ်ၽိတ်းပိူင်ႈၼၼ်ႉ ယႂ်ႇၼႃႇလူင်လၢင် ယႂ်ႇၼႃႇလူင်လၢင်တီႈၶႃႈဢေႃႈ။ ၶဝ်ဢွၼ်ၵၼ်ႁဵတ်းၽြႃးၶမ်းပုၼ်ႈၶဝ်တီႈၶႃႈဢေႃႈ။ ၵူၺ်းၵႃႈ ပေႃးၸဝ်ႈႁဝ်းမီးဢလူဝ်ႇၶႂ်ႈပွႆႇလွတ်ႈဢပျတ်ႈၶဝ်ၸိုင် ပွႆႇလွတ်ႈသေၵမ်းတီႈၶႃႈ။ ပေႃးဢမ်ႇၼၼ် ၶႅၼ်းတေႃႈ မွတ်ႇပႅတ်ႈၸိုဝ်ႈသဵင်ၶႃႈသေၵမ်း ဝႃႈၼႂ်း ၵႃႈၼႂ်းၸရၢင်းဢၼ်ၸဝ်ႈႁဝ်းၸီႇယၢင်ႇတႅမ်ႈဝႆႉၼၼ်ႉသေၵမ်းတီႈၶႃႈ။ ၶႃႈၸဝ်ႈတွင်းပၢၼ်ႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးၵေႃႈ လၢတ်ႈတီႈမေႃးသေႇလႄႈဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၽိတ်းပိူင်ႈၵဝ်ၼႆႉၼၼ်ႉၸိုင် တၵ်းလႆႈမွတ်ႇပႅတ်ႈၸိုဝ်ႈသဵင်ၵေႃႉၼၼ်ႉသေ ၵႃႈၼႂ်းၸရၢင်းၵဝ်ဢေႃႈ။ တေႃႈလဵဝ်ၼႆႉ မႂ်းၵႂႃႇလႄႈ ဢဝ်ၵူၼ်းတင်းလၢႆ သူင်ႇၵႃႈတီႈဢၼ်ၵဝ်သင်ႇလၢတ်ႈဝႆႉၼၼ်ႉတႃႉ။ တမၢၼ်ႇၵၢင်ႁၢဝ် တၵ်းဢွၼ်ႁူဝ်မႂ်းၵႂႃႇဢေႃႈ။ ၼႂ်းဝႃႈၼၼ်သေၵေႃႈ မႂ်း မိူဝ်ႈဢၼ်ဢဝ် ၼႂ်းဝႃႈၼၼ်သေၵေႃႈ ၼႂ်းမိူဝ်ႈဢၼ်ၵဝ်မႃးလူႇမႃးတူၺ်းၼၼ်ႉ ၵဝ်တၵ်းမႃးလႄႇပၼ်တၢမ်ႇ ၵဝ်တၵ်းမႃးလႄႇပၼ်တၢမ်ႇတီႈၶဝ်ဢေႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃး ပၼ်တၢမ်ႇတီႈၵူၼ်းတင်းလၢႆ ၵွပ်ႈပိူဝ်ႈလွင်ႈတၢင်းဢၼ်ၶဝ်ႁဵတ်းတီႈဝူဝ်းဢွၼ်ႇ ဢၼ်ဢႃႇရုၼ်ႇႁဵတ်းၼၼ်ႉဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 33 ၵၼၢၼ်းဢွၼ်ႇ 1 တေႃႇထိုင် 6။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇလႄႈဝႃႈ ၸႃႉၸႄႈမႂ်းလႄႈ ၶဝ်ၸိူဝ်းဢၼ်မႂ်းၼုၵ်ႈဢဝ်ဢွၵ်ႇသေ ၵႃႈၼႂ်းမိူင်းဢေးၵိပ်ႉတုမႃးၼၼ်ႉ ၶဝ်ဢေႃႈ ဢွၵ်ႇသေၵႃႈတီႈၼႆႈလႄႈ ၵႂႃႇၵႃႈတီႈမိူင်းဢၼ်ၵဝ်တိူင်ႇတီႈဢႃႇပြႃႇႁၢမ်ႇ ဢိၸၢၵ်ႈ တင်းယႃႇၵုပ်ႈ ဢၼ်ဝႃႈ ၵဝ်တၵ်းပၼ်တီႈၸိူဝ်ႉၶိူဝ်းသူ ဝႃႈၼင်ႇၼႆၼၼ်ႉတႃႉ။ ၵဝ်တၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ် ဢွၼ်ႁူဝ်သူၵႂႃႇလႄႈ ၵဝ်တၵ်းႁေႃႈၵူၼ်းၶႃႇၼၼ်ႇၼိ ၵူၼ်းဢႃႇမေႃးရိ ၵူၼ်းႁိတ်ႉတိ ၵူၼ်းၽေႇရႃႇၸိ ၵူၼ်းႁိဝိ တင်းၵူၼ်းယေႇပုသိ ၸိူဝ်းၼၼ်ႉ ဢွၵ်ႇလႄႈ ဢဝ်သူသူင်ႇၵႃႈတီႈမိူင်းဢၼ်ၼမ်ႉၼူမ်းတင်းၼမ်ႉၽိုင်ႈလႆယူႇၼၼ်ႉဢေႃႈ။ ၵဝ်တၵ်းဢမ်ႇၵႂႃႇၸွမ်း ၵႃႈၼႂ်းၶိုင်ႈၵၢင်သူ ပိူဝ်ႈဢၼ်သူပဵၼ်မဵဝ်းၵူၼ်းဢၼ်လမ်းၶေႃးၵႅၼ်ႇၶႅင်ၼၼ်ႉလႄႈ ၵူဝ်ၵဝ်တၵ်းလႆႈယႃႉၽဵဝ်ႈသူပႅတ်ႈ ၼႂ်းမိူဝ်ႈဢၼ်ယင်းတိုၵ်ႉၸွမ်းၼႂ်းသဵၼ်ႈတၢင်းသူၵႂႃႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းတင်းလၢႆငိၼ်းသတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉၸိုင် ၶဝ်ဢွၼ်ၵၼ်ႁႆႈႁွင်ႉပွင်ႉၶၢင်းသေလႄႈ ယင်းဢမ်ႇႁၢင်ႈၶိူင်ႈႁၢင်ႈၽၢင်သေၵေႃႉလႄႈယူႇဢေႃႈ။ လွင်ႈမၼ်းၸမ်ႉ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈ ဢၼ်မႂ်းတၵ်းလႆႈမွၵ်ႇလၢတ်ႈတီႈၵူၼ်းမဵဝ်းဢိသရေႇလႃႉတင်းလၢႆလႄႈဝႃႈၸမ်ႉ သူၸိူဝ်းၼႆႉပဵၼ်မဵဝ်းၵူၼ်းဢၼ်လမ်းၶေႃးၵႅၼ်ႇၶႅင်ဢေႃႈ။ ပေႃးၵဝ်ၵႂႃႇၸွမ်းၵႃႈၼႂ်းၶိုင်ႈၵၢင်သူ ၵမ်းဢွၼ်ႇၼိုင်ႈၸိုင် ၵဝ်တၵ်းလႆႈယႃႉၽဵဝ်ႈသူပႅတ်ႈဢေႃႈ။ ပိူဝ်ႈၼႆလႄႈ လွင်ႈၼင်ႇႁိုဝ် ၵဝ်တၵ်းႁူႉလွင်ႈဢၼ်ၵဝ်တၵ်းလႆႈႁဵတ်းတီႈသူၸိူဝ်ႉၼင်ႇႁိုဝ်ၼၼ်ႉၸိုင် တေႃႈလဵဝ်ၼႆႉ ထွတ်ႇၶိူင်ႈတိုဝ်းသူတႃႉ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းဢိသရေႇလႃႉၸိူဝ်းၼၼ်ႉၵေႃႈ ဢွၼ်ၵၼ်ထွတ်ႇၶိူင်ႈတိုဝ်းၶဝ် ၵႃႈတီႈလွႆႁေႃးရပ်ႉၼၼ်ႉဢေႃႈ။ ႁူဝ်ၶေႃႈ သုမ်ႉထဵင်ဢၼ်ၸုတုမ် ၵၼၢၼ်းဢွၼ်ႇ 7 တေႃႇထိုင် 11။ မေႃးသေႇ ပုၵ်းတင်ႈသုမ်ႉထဵင်ၸဝ်ႈ ၵႃႈတီႈၼွၵ်ႈတပ်ႉတီႈဢၼ်ၵႆၵၼ်ၼၼ်ႉသေယဝ်ႉ ႁွင်ႉႁဵၵ်ႈၸိုဝ်ႈၼၼ်ႉဝႃႈ သုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈဢေႃႈ။ ၶဝ်ၸိူဝ်းဢၼ်ႁႃထႃႇဝရႃႉၽြႃးၼၼ်ႉ တင်းသဵင်ႈတင်းလူင် ဢွၼ်ၵၼ်ဢွၵ်ႇၵႂႃႇၸူးၵႃႈတီႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ဢၼ်မီးၵႃႈၼွၵ်ႈတပ်ႉၼၼ်ႉဢေႃႈ။ မိူဝ်ႈဢၼ်မေႃးသေႇ ဢွၵ်ႇၵႂႃႇၸူးၵႃႈတီႈသုမ်ႉထဵင်ၸဝ်ႈၼၼ်ႉၸိုင် ၵူၼ်းတင်းသဵင်ႈတင်းလူင် ဢွၼ်ၵၼ်လုၵ်ႉလႄႈ ၸုၵ်းယူႇၵႃႈတီႈၽၵ်းတူသုမ်ႉထဵင်ၼၼ်ႉ ႁင်းၽႂ်ႁင်းမၼ်းလႄႈ တူၺ်းၸွမ်းလင်မေႃးသေႇ တေႃႇထိုင်ႁွတ်ႈမၼ်း ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈၼၼ်ႉဢေႃႈ။ မေႃးသေႇ ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈသေယဝ်ႉ သဝ်မွၵ်ႇၵုမ်ႈလူင်းမႃးၸူးယူႇ ၵႃႈတီႈၽၵ်းတူ သုမ်ႉသုမ်ႉထဵင်ၸဝ်ႈၼၼ်ႉလႄႈ ထႃႇဝရႃႉၽြႃး လၢတ်ႈတေႃႇမူဝ်းသေႇဢေႃႈ။ မိူဝ်ႈဢၼ်ၵူၼ်းတင်းသဵင်ႈတင်းလူင် ႁၼ်သဝ်မွၵ်ႇၵုမ်ႈ ၸုၵ်းယူႇၵႃႈတီႈၽၵ်းတူသုမ်ႉထဵင်ၸဝ်ႈၼၼ်ႉၸိုင် ၶဝ်ဢွၼ်ၵၼ်လုၵ်ႉတင်းသဵင်ႈတင်းလူင်လႄႈ ၵူဝ်းၵႂၢႆႇယူႇ ၵႃႈတီႈၽၵ်းတူသုမ်ႉထဵင်ၸဝ်ႈၶဝ်ၼၼ်ႉ ႁင်းၽႂ်ႁင်းမၼ်းဢေႃႈ။ ထႃႇဝရႃႉၽြႃး တေႃႇၼႃႈၵၼ်တင်းမူဝ်းသေႇသေလႄႈ လၢတ်ႈတေႃႇၵၼ် မၼ်းမိူၼ်ၸိူင်ႉၼင်ႇၵူၼ်းလၢတ်ႈတေႃႇၵၼ်တင်းၵေႃႉသေမၼ်းၼၼ်ႉဢေႃႈ။ မိူဝ်ႈဢၼ်မၼ်းၶိုၼ်းၶဝ်ႈမႃးၵႃႈၼႂ်းတပ်ႉၼၼ်ႉၸိုင် ၵူၼ်းႁူမ်ႈ ၵူၼ်းပွင်းၵၼ်တင်းမၼ်း ယေႃးသု တင်းလုၵ်ႈၸၢႆးၼုၼ်ႇ ဢၼ်ပဵၼ်ၵူၼ်းၼုမ်ႇၼၼ်ႉ ယင်းဢမ်ႇဢွၵ်ႇသေၵႃႈၼႂ်းသုမ်ႉထဵင်ၸဝ်ႈလႄႈ ယူႇၵႃႈၼႂ်းၼၼ်ႉဢေႃႈ။ ႁူဝ်ၶေႃႈ မူဝ်းသေႇလႄႈ မုၼ်ၽုင်းၽြႃးပဵၼ်ၸဝ်ႈ။ ၵၼၢၼ်းဢွၼ်ႇ 12 တေႃႇထိုင် 23။ မူဝ်းသေႇၵေႃႈ လဝ်ႈလၢတ်ႈတီႈထႃႇဝရႃႉၽြႃးလႄႈဝႃႈ၊ တူၺ်းသေၵမ်းတီႈၶႃႈ၊ ၸဝ်ႈႁဝ်းမီးဢမိင်ႉတီႈၶႃႈၸဝ်ႈၶႃႈ၊ ဢဝ်ၵူၼ်းၸိူဝ်းၼႆႉၵႂႃႇသူင်ႇတႃႉ ဝႃႈၼင်ႇၼႆလႄႈ ၸဝ်ႈႁဝ်းယင်းဢမ်ႇႁႂ်ႈၶႃႈၸဝ်ႈလႆႈႁူႉလွင်ႈဢၼ် ၸဝ်ႈႁဝ်းတၵ်းပွႆႇၸႂ်ႉၽူႈလႂ်ႁႂ်ႈၵႂႃႇလူၺ်ႈၵၼ်တင်းၶႃႈၸဝ်ႈၼၼ်ႉတီႈၶႃႈ။ ၼႂ်းဝႃႈၼၼ်သေၵေႃႈ ၸဝ်ႈႁဝ်းလၢတ်ႈဝႃႈ၊ ဢဝ်တင်းၸိုဝ်ႈသဵင်မႂ်းသေလႄႈ ၵဝ်ႁူႉၸၵ်းမႂ်းဢေႃႈ။ မႂ်းလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၵဝ်ယဝ်ႉ ဝႃႈၼင်ႇၼႆယဝ်ႉတီႈၶႃႈဢေႃႈ။ ပိူဝ်ႈၼႆလႄႈ ပေႃးၶႃႈၸဝ်ႈလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၸဝ်ႈႁဝ်းယဝ်ႉၸိုင် ၶႅၼ်းတေႃႈၼႄပျႃးသဵၼ်ႈတၢင်းၸဝ်ႈႁဝ်းၼၼ်ႉတီႈၶႃႈၸဝ်ႈ၊ ႁႂ်ႈၶႃႈၸဝ်ႈလႆႈႁူႉၸၵ်းၸဝ်ႈႁဝ်း ပုၼ်ႈလွင်ႈၼင်ႇႁိုဝ် ၶႃႈၸဝ်ႈသမ်ႉတၵ်းလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၸဝ်ႈႁဝ်းထႅင်ႈၼၼ်ႉသေၵမ်းတီႈၶႃႈ။ ၶႆႈၸႂ်ဝူၼ်ႉၸႂ်လူၺ်ႈလွင်ႈဢၼ် ၵူၼ်းမဵဝ်းၸိူဝ်းၼႆႉပဵၼ်ၵူၼ်းၸဝ်ႈႁဝ်းၼၼ်ႉသေၵမ်းတီႈၶႃႈ။ ၶႃႈၸဝ်ႈတွင်းပၢၼ်ႇတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ တူဝ်ၵဝ်တၵ်းၵႂႃႇလႄႈ ပၼ်တၢင်းၼိမ်ၵတ်းယဵၼ်ၶျၢမ်းသႃႇဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈသမ်ႉလဝ်ႈလၢတ်ႈလႄႈဝႃႈ၊ ပေႃးတူဝ်ၸဝ်ႈႁဝ်းဢမ်ႇၵႂႃႇၸိုင် ယႃႇပေဢဝ်ၶႃႈၸဝ်ႈႁဝ်းၶဝ်ဢွၵ်ႇသေၵႃႈတီႈၼႆႉၵႂႃႇသေၵမ်းတီႈၶႃႈ။ ပေႃးၸဝ်ႈႁဝ်းဢမ်ႇၵႂႃႇလူၺ်ႈၵၼ်တင်းၶႃႈၸဝ်ႈႁဝ်းၶဝ်ၸိူဝ်းၼႆႉၼၼ်ႉၸိုင် လွင်ႈတၢင်းဢၼ်ဝႃႈၶႃႈၸဝ်ႈဢိၵ်ႇတင်းၵူၼ်းၸဝ်ႈႁဝ်းၸိူဝ်းၼႆႉ လႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၸဝ်ႈႁဝ်းၼၼ်ႉ တၵ်းထၢင်ႇသႃးၸိူင်ႉၼင်ႇႁိုဝ်ၶႃႈ။ ၶႃႈၸဝ်ႈဢိၵ်ႇတင်းၵူၼ်းၸဝ်ႈႁဝ်းၸိူဝ်းၼႆႉ တၵ်းလႆႈပႅၵ်ႇပိူင်ႈၵၼ်တင်းၵူၼ်းဢၼ်မီးၵႃႈၼိူဝ်လိၼ်မိူင်းၼႆႉ တင်းသဵင်ႈတင်းလူင်ၼၼ်ႉ ၸိူင်ႉၼင်ႇႁိုဝ်တီႈၶႃႈ ဝႃႈၼင်ႇၼႆလႄႈ ထႃႇဝရႃႉၽြႃးလၢတ်ႈတီႈမေႃးသေႇလႄႈဝႃႈ၊ ၵဝ်တၵ်းႁဵတ်းၸွမ်းၵႃႈၼင်ႇဢၼ်မႂ်းလဝ်ႈလၢတ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ မႂ်းလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၵဝ်ယဝ်ႉ။ ဢဝ်တင်းၸိုဝ်ႈသဵင်မႂ်းသေလႄႈ ၵဝ်ႁူႉၸၵ်းမႂ်းယဝ်ႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းသမ်ႉလဝ်ႈလၢတ်ႈထႅင်ႈလႄႈဝႃႈ၊ ၶႅၼ်းတေႃႈၼႄပျႃးမုၼ်ၽုင်းၸဝ်ႈႁဝ်းတီႈၶႃႈၸဝ်ႈသေၵမ်းတီႈၶႃႈ။ ၶႃႈၸဝ်ႈတွင်းပၢၼ်ႇတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ ၵဝ်တၵ်းႁႂ်ႈတၢင်းဢၼ်လီဢၼ်ငၢမ်းၵဝ်ၵႃႈမီးတင်းသဵင်ႈတင်းလူင် ၵႆၵႂႃႇၵႃႈတီႈၽၢႆႇၼႃႈမႂ်းဢေႃႈ။ ၼႃႇမၸိုဝ်ႈသဵင်ထႃႇဝရႃႉၽြႃးၵေႃႈ ၵဝ်တၵ်းႁွင်ႉမွၵ်ႇႁွင်ႉလၢတ်ႈၵႃႈတီႈၽၢႆႇၼႃႈမႂ်းဢေႃႈ။ ၵဝ်ၶႂ်ႈႁဵတ်းၵျေးၸူးတီႈၽူႈလႂ်ၵေႃႈ ၵဝ်တၵ်းႁဵတ်း ၵဝ်တၵ်းဢီးလူဢေႃႈ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈထႅင်ႈလႄႈဝႃႈ၊ မႂ်းဢမ်ႇႁၼ်ၼႃႈၵဝ်လႆႈ။ လွင်ႈမၼ်းၸမ်ႉ ၵေႃႉဢၼ်ႁၼ်ၼႃႈၵဝ်လႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးသမ်ႉလၢတ်ႈထႅင်ႈလႄႈဝႃႈ၊ ၵႃႈတီႈႁိမ်းၵဝ်ၼႆႉ မီးတီႈၼိုင်ႈလႄႈ မႂ်းတၵ်းလႆႈၸုၵ်းယူႇၵႃႈၼိူဝ်မၢၵ်ႇႁိၼ်ၼၼ်ႉဢေႃႈ။ မိူဝ်ႈဢၼ်မုၼ်ၽုင်းၵဝ်ၵႆၵႂႃႇၼၼ်ႉၸိုင် ၵဝ်တၵ်းဢဝ်မႂ်းသႂ်ႇဝႆႉၵႃႈၼႂ်းၵႄႈမၢၵ်ႇႁိၼ်ၼၼ်ႉလႄႈ ဢဝ်မိုဝ်းၵဝ်ႁူမ်ႇမႂ်းဝႆႉ ၼႂ်းမိူဝ်ႈဢၼ်ၵဝ်ယင်းတိုၵ်ႉၵႆၵႂႃႇယူႇၼၼ်ႉဢေႃႈ။ မိူဝ်ႈဢၼ်ၵဝ်ယိုတ်းဢဝ်မိုဝ်းၵဝ်ၶိုၼ်းၼၼ်ႉၸိုင် မႂ်းတၵ်းလႆႈႁၼ်လင်ၵဝ်ၵူၺ်းဢေႃႈ။ ၼႃႈၵဝ်ၸိုင် မႂ်းတၵ်းဢမ်ႇလႆႈႁၼ် ဝႃႈၼင်ႇၼႆဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 34။ ႁူဝ်ၶေႃႈ ၶႅပ်းမၢၵ်ႇႁိၼ်ဢၼ်မႂ်ႇ။ ၵၼၢၼ်းဢွၼ်ႇ 1 တေႃႇထိုင် 28။ ၵမ်းၼၼ်ႉ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈ၊ ထၢၵ်ႇႁဵတ်းၶႅပ်းမၢၵ်ႇႁိၼ် သွင်ၽႅၼ်ႇ ႁႂ်ႈမိူၼ်ၸိူဝ်ႉၼင်ႇၶႅပ်းမၢၵ်ႇႁိၼ် ဢၼ်ဢွၼ်တၢင်းသွင်ၽႅၼ်ႇၼၼ်ႉတႃႉ။ ၵဝ်တၵ်းတႅမ်ႈၵႂၢမ်းဢၼ်ပႃးၵႃႈတီႈၶႅပ်းမၢၵ်ႇႁိၼ်ဢွၼ်တၢင်း ဢၼ်မႂ်းဢဝ်တႅၵ်ႇပႅတ်ႈၸိူဝ်းၼၼ်ႉ သႂ်ႇဝႆႉ ၵႃႈၼိူဝ်မၢၵ်ႇႁိၼ်ၽႅပ်ႈ ၵမ်းလိုၼ်းၼၼ်ႉဢေႃႈ။ မိူဝ်ႈၽုၵ်ႈ ၶဵင်ႇၵၢင်ၼႂ်မႂ်းမႄးႁႅၼ်းဝႆႉလႄႈ ၶဵင်ႇၵၢင်ၼႂ်ၼၼ်ႉ မႂ်းၶိုၼ်ႈၵႃႈၼိူဝ်လွႆသီႇၼၢႆႇလႄႈ ၼႄပျႃးတူဝ်ၸဝ်ႈၵဝ်ႇ ၵႃႈတီႈၽၢႆႇၼႃႈၵဝ် ၵႃႈတီႈပၢႆၸိၵ်းလွႆၼၼ်ႉတႃႉ။ ၽူႈလႂ်ဢမ်ႇလႆႈၶိုၼ်ႈလူၺ်ႈၵၼ်တင်းမႂ်း ယႃႇပေႁႂ်ႈလႆႈႁၼ်တူဝ်ၵူၼ်း ၵႃႈၼိူဝ်လွႆၼႆႉ သေတီႈသေလႅၼ်။ ယႃႇပေႁႂ်ႈၽုင်သူဝ်းၽုင်ဝူဝ်း လႄႇၵိၼ်ၵႃႈတီႈတိၼ်လွႆ ဝႃႈၼင်ႇၼႆဢေႃႈ။ ထၢၵ်ႇႁဵတ်းၶႅပ်းမၢၵ်ႇႁိၼ် ၽႅပ်ႈသွင်ၽႅၼ်ႇ ဢၼ်မိူၼ်ၸိူဝ်ႉၼင်ႇၶႅပ်းမၢၵ်ႇႁိၼ်ဢွၼ်တၢင်းၼၼ်ႉသေယဝ်ႉ မေႃးသေႇ လုၵ်ႉၶဵင်ႇၵၢင်ၼႂ်ၸဝ်ႉၸဝ်ႉလႄႈ ဢဝ်ယိပ်းၵမ်ဢဝ်ၶႅပ်းမၢၵ်ႇႁိၼ်သွင်ၽႅၼ်ႇၼၼ်ႉသေယဝ်ႉ ၶိုၼ်ႈၵႂႃႇၵႃႈၼိူဝ်လွႆသီႇၼၢႆႇ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉဝႆႉၼၼ်ႉဢေႃႈ။ ထႃႇဝရႃႉၽြႃး ယူႇၵႃႈၼႂ်းမွၵ်ႇၵုမ်ႈသေလႄႈ လူင်းမႃး ၸုၵ်းယူႇၵႃႈတီႈႁိမ်းမၼ်း ၵႃႈတီႈၼၼ်ႉသေယဝ်ႉ ႁွင်ႉမွၵ်ႇလၢတ်ႈၼႃႇမၸိုဝ်ႈသဵင်မၼ်းလႄႈဝႃႈ၊ ၼႃႇမၸိုဝ်ႈသဵင်မၼ်းၸဝ်ႈဝႃႈ ထႃႇဝရႃႉၽြႃးယူႇဢေႃႈ။ ထႃႇဝရႃႉၽြႃး ၵႆၵႂႃႇၵႃႈတီႈၽၢႆႇၼႃႈမၼ်းလႄႈ ႁွင်ႉမွၵ်ႇ ႁွင်ႉလၢတ်ႈလႄႈဝႃႈ၊ ထႃႇဝရႃႉၽြႃး ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢၼ်တဵမ်ဝႆႉတင်းမဵတ်ႉတႃႇ ၵရုၼႃႇ ဢိၵ်ႇတင်း တၢင်းဢၼ်ႁဵတ်းၵျေးၸူးယႂ်ႇ တၢင်းဢၼ်ႁဵတ်းၵျေးၸူး ၸႂ်ယႂ်ႇၸႂ်ယၢဝ်း ဢၼ်တဵမ်ဝႆႉတင်း တၢင်းဢၼ်ႁဵတ်းၵျေးၸူး ဢိၵ်ႇတင်း တၢင်းဢၼ်ပႂ်ႉသဵတ်ႈၸႃႇ ဢၼ်ပႂ်ႉၵျေးၸူးတြႃး တၢင်းဢၼ်ဢီးလူတီႈၵူၼ်း ပဵၼ်မိုၼ်ႇပဵၼ်သႅၼ် ဢၼ်ပွႆႇလွတ်ႈတၢင်းဢၼ်ၵမ်ၵျၢင်ႉ ဢထမ်ႇမ တၢင်းဢၼ်ပူၼ်ႉလိူဝ်တြႃးၸဝ်ႈ ဢိၵ်ႇတင်းဢပျတ်ႈ လႄႈ ဢမ်ႇပွႆႇဢမ်ႇလွတ်ႈ လၢႆလၢႆလွၵ်ႇလွၵ်ႇ ၸီႇယၢင်ႇတႅၼ်းပၼ်ဢပျတ်ႈပေႃႈ တီႈလုၵ်ႈလၢင်းတင်းလၢႆ တေႃႇထိုင်ႁွတ်ႈ ၸူဝ်ႈလုၵ်ႈပၢၼ်လၢၼ် သိုပ်ႇ တတိယ သိုပ်ႇ ၸတုတ်ႉထၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ ႁိပ်ႈၼႅတ်ႈ ၶုပ်းမူပ်ႇ ၵႃႈၼိူဝ်လိၼ်လႄႈ ၵူဝ်းၵွႆႇယူႇသေလႄႈ လဝ်ႈလၢတ်ႈလႄႈဝႃႈ၊ ဢူဝ်း ၸဝ်ႈၽြႃးတီႈၶႃႈ၊ ပေႃးၶႃႈၸဝ်ႈလႆႈထူပ်းၵျေးၸူး သိုဝ်ႈၼႃႈတႂ်ႈတႃ ၸဝ်ႈႁဝ်းတေႃႈလဵဝ်ၼႆၸိုင် ၸဝ်ႈႁဝ်းၶႅၼ်းတေႃႈ ၵႂႃႇၸွမ်းၵႃႈၼႂ်း ၶိူင်ႈၵၢင် ၶႃႈၸဝ်ႈႁဝ်းၶဝ်သေၵမ်းတီႈၶႃႈ။ ၶႃႈၸဝ်ႈတွင်းပၢၼ်ႇတီႈၶႃႈဢေႃႈ။ ပိၵ်ႉသမ်ႉၵူၼ်းမဵဝ်းၼႆႉ ပဵၼ်မဵဝ်းဢၼ် လမ်းၶေႃးၵႅၼ်ႇၶႅင်သေၵေႃႈ ပွႆႇတူႉၸရိူၵ်ႈဢပျတ်ႈ ၶႃႈၸဝ်ႈႁဝ်းၶဝ် လွတ်ႈသေလႄႈ သမ်ႉဢဝ် ၶႃႈၸဝ်ႈႁဝ်းၶဝ် ႁႂ်ႈပဵၼ်ဢမူၺ်ႇဢုၵ်ႉၸႃႇၸဝ်ႈႁဝ်းသေၵမ်းတီႈၶႃႈ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ တူၺ်းလူး ၵဝ်ပဵၼ်ပတိၺိၺ်ႇဢေႃႈ၊ ၵဝ်ႁဵတ်းပတိၺိၺ်ႇဢေႃႈ။ ၵဝ်တၵ်းႁဵတ်းလွင်ႈတၢင်းဢၼ်လီဢၢမ်းတင်းလၢႆ ဢၼ်ဢမ်ႇတွၼ်ႉႁဵတ်းမႃး ႁဵတ်းၵႃႈၼႂ်းမဵဝ်းၵူၼ်း ၵႃႈၼိူဝ်လိၼ်မိူင်းၼႆႉၼၼ်ႉသေပွၵ်ႈၼၼ်ႉ ၵႃႈတီႈၽၢႆႇၼႃႈၵူၼ်းမဵဝ်းမႂ်း တင်းသဵင်ႈတင်းလူင်ဢေႃႈ။ ၵူၼ်းတင်းသဵင်ႈတင်းလူင် ဢၼ်မီးယူႇလူၺ်ႈၵၼ်တင်းမႂ်းၸိူဝ်းၼၼ်ႉ တၵ်းလႆႈႁၼ်လွင်ႈတၢင်းဢၼ်ထႃႇဝရႃႉၽြႃးတၵ်းႁဵတ်းၼၼ်ႉဢေႃႈ။ လွင်ႈမၼ်းၸမ်ႉ လွင်ႈတၢင်းဢၼ်ၵဝ်တၵ်းႁဵတ်းပုၼ်ႈသူၼၼ်ႉ ပဵၼ်လွင်ႈတၢင်းဢၼ်လီၵူဝ်လီႁႄဢေႃႈ။ မၢတ်ႈတွင်းၵႂၢမ်းဢၼ်ၵဝ်သင်ႇလၢတ်ႈဝႆႉ ဝၼ်းမိူဝ်ႈၼႆႉတႃႉ။ ၵဝ်တၵ်းႁေႃႈၵူၼ်းဢႃႇမေႃးရိ၊ ၵူၼ်းၶႃႇၼၼိ၊ ၵူၼ်းႁိတ်ႉတိ၊ ၵူၼ်းၽေႇရၸိ၊ ၵူၼ်းႁိဝိ၊ ၵူၼ်းယေႇပုသိ ၸိူဝ်းၼၼ်ႉ ဢွၵ်ႇသေ ၵႃႈတီႈၽၢႆႇၼႃႈမႂ်းဢေႃႈ။ လွင်ႈၼိုင်ႈ ႁူဝ်သူတၵ်းဢမ်ႇလႆႈႁဵတ်း မိၵ်ႈသႁႃယ တၢင်းဢၼ်ထူပ်းၵၼ်တင်း ၵူၼ်းဝၢၼ်ႈၵူၼ်းမိူင်း တီႈဢၼ်မႂ်းၵႂႃႇၼၼ်ႉလႄႈ ႁႂ်ႈပဵၼ်လွင်ႈဢၼ်တၵ်းၶီႇလိုတ်းမႅၼ်ႈလႄႈ လူမ်ႉၵႃႈတီႈမႂ်းၸိုင် တူဝ်မႂ်းႁဵတ်းသတိ တီႈတူဝ်မႂ်းတႃႉ။ သူတၵ်းလႆႈယႃႉၽဵဝ်ႈယိတ်းပလၢင်ႇၶဝ်ၸိူဝ်းၼၼ်ႉပႅတ်ႈဢေႃႈ။ ယုၵ်ႉထုသၢင်းထုၶဝ်ၸိူဝ်းၼၼ်ႉၵေႃႈ သူတၵ်းလႆႈဢဝ်ႁၵ်းႁိၵ်းတႅၵ်ႇလႅဝ်ပႅတ်ႈဢေႃႈ။ တူၼ်ႈ ဢႃႇသရႃႉ ၶဝ်ၸိူဝ်းၼၼ်ႉၵေႃႈ တၵ်းလႆႈၽၼ်းလူမ်ႉပႅတ်ႈဢေႃႈ။ မႂ်းဢမ်ႇလႆႈၵူဝ်းၵွႆႇၽြႃးတၢင်ႇသူတၢင်ႇပႃး။ ထႃႇဝရႃႉၽြႃးလႆႈၸိုဝ်ႈလႆႈသဵင်ဝႃႈ ႁၵ်ႉၶႅၼ် ဝႃႈၼင်ႇၼႆၼၼ်ႉ ပဵၼ်ၽြႃးပဵၼ်ၸဝ်ႈဢၼ်ႁၵ်ႉၶႅၼ်ဢေႃႈ။ ၵူဝ်မႂ်းတၵ်းႁဵတ်းမိၵ်ႉသႁႃႇယႃႉ တၢင်းဢၼ်ထုၵ်ႇၵၼ်လူၺ်ႈတၢင်းၵူၼ်းဝၢၼ်ႈၵူၼ်းမိူင်းၼၼ်ႉလႄႈ မိူဝ်ႈဢၼ်ၶဝ်ႁဵတ်းတၢင်းဢၼ်ၽိတ်းပိူင်ႈလူၺ်ႈၵၼ်တင်းၽြႃးၶဝ်လႄႈ ပုၵ်ႇၸေႃႇယိတ်ႉတီႈၽြႃးၶဝ်ၸိူဝ်းၼၼ်ႉၸိုင် ၶဝ်တၵ်းႁွင်ႉဢဝ်မႂ်းလႄႈ ၵူဝ်မႂ်းၵေႃႈတၵ်းၵိၼ်တူဝ်ယိတ်ႉၼၼ်ႉဢေႃႈ။ ဢိၵ်ႇတင်း ၵူဝ်မႂ်းဢဝ်လုၵ်ႈယိင်းၶဝ်ပၼ်တီႈလုၵ်ႈၸၢႆးမႂ်းလႄႈ လုၵ်ႈယိင်းၸိူဝ်းၼၼ်ႉ တၵ်းပဵၼ်တၢင်းဢၼ်ၽိတ်းပိူင်ႈလူၺ်ႈၵၼ်တင်းၽြႃးၶဝ်ၼၼ်ႉလႄႈ ႁႂ်ႈလုၵ်ႈၸၢႆးမႂ်းတင်းလၢႆ လႆႈၽိတ်းပိူင်ႈလူၺ်ႈၵၼ်တင်းၽြႃးၸိူဝ်းၼၼ်ႉဢေႃႈ။ ဢမ်ႇလႆႈသွၼ်းလေႃႇႁဵတ်းၽြႃးပုၼ်ႈမႂ်း။ မႂ်းတၵ်းလႆႈၶၢမ်ႇပွႆးၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈၼၼ်ႉဢေႃႈ။ 7 ဝၼ်းတဵမ်တဵမ် မႂ်းတၵ်းလႆႈၵိၼ်ၶဝ်ႈမုၼ်းဢၼ်ဢမ်ႇပႃးၸိူဝ်ႉပႅင်ႈ ၸွမ်းၵႃႈၼင်ႇဢၼ်ၵဝ်ပိင်းၺၢပ်ႈဝႆႉၼၼ်ႉယဝ်ႉ။ ၵႃႈတီႈၶိင်ႇဢၼ်ၵဝ်ၶၢၼ်းဝႆႉၼၼ်ႉ ၼႂ်းလိူၼ်ဢပိပၼၼ်ႉဢေႃႈ။ လွင်ႈမၼ်းၸမ်ႉ လိူၼ်ဢပိပၼၼ်ႉ မႂ်းဢွၵ်ႇသေၵႃႈၼႂ်းမိူင်းဢႄႇၵုပ်ႉတုမႃးဢေႃႈ။ လုၵ်ႈၸၢႆးတူၼ် တင်းသဵင်ႈတင်းလူင် ပဵၼ်ဢုၵ်ႉၸႃႇၵဝ်ဢေႃႈ။ ၼႂ်းတိရိတ်ႉသၢၼ်ႇမႂ်းတင်းလၢႆ ဝူဝ်းသေဢမ်ႇဝႃႈ သူဝ်းသေဢမ်ႇဝႃႈ ၵႃႈဢၼ်ပဵၼ်လုၵ်ႈၸၢႆးတူၼ် တင်းသဵင်ႈတင်းလူင်ၼၼ်ႉၵေႃႈ ပဵၼ်ဢုၵ်ႉၸႃႇၵဝ်ဢေႃႈ။ ၼႂ်းဝၼ်းၼၼ်ႉသေၵေႃႈ လုၵ်ႈၸၢႆးတူၼ်မႃးလီၸိုင် မႂ်းတၵ်းလႆႈဢဝ်သူဝ်းဢွၼ်ႇထုတ်ႇဢဝ်ဢေႃႈ။ ပေႃးမႂ်းဢမ်ႇၶႂ်ႈထုတ်ႇဢဝ်ၸိုင် တၵ်းလႆႈႁၵ်းၶေႃးမႃးလီဢွၼ်ႇၼၼ်ႉပႅတ်ႈဢေႃႈ။ ၵႃႈဢၼ်ပဵၼ်လုၵ်ႈၸၢႆးတူၼ်မႂ်း တင်းသဵင်ႈတင်းလူင်ၸမ်ႉ မႂ်းတၵ်းလႆႈထုတ်ႇဢဝ်ဢေႃႈ။ ၽူႈလႂ်ၵေႃႈ ဢမ်ႇလႆႈမႃးၸူးၵႃႈတီႈၵဝ် တိၼ်လၢႆမိုဝ်းပဝ်ႇ။ 6 ဝၼ်းတဵမ်တဵမ် မႂ်းတၵ်းလႆႈႁဵတ်းတၢင်းႁဵတ်းဢေႃႈ။ ဝၼ်းသတ်ႉထမၼၼ်ႉၸမ်ႉ မႂ်းတၵ်းလႆႈယူႇၼိမ်ၼိမ်ဢေႃႈ။ ပဵၼ်ၶိင်ႇၵႃႇလဢၼ်ႁဵတ်းႁႆႈႁဵတ်းၼႃးသေဢမ်ႇဝႃႈ ပဵၼ်ၶိင်ႇၵႃႇလဢၼ်သိမ်းဢဝ်မၢၵ်ႇဢဝ်ႁူင်းသေဢမ်ႇဝႃႈ မႂ်းတၵ်းလႆႈယူႇၼိမ်ၼိမ်ဢေႃႈ။ မႂ်းတၵ်းလႆႈၶၢမ်ႇပွႆးၸဵတ်းသတၢင်း ဢၼ်ဝႃႈ ၶိင်ႇၵႃႇလဢၼ်သိမ်းဢဝ်ၶဝ်ႈၵျူင်ႇ ဢၼ်ပဵၼ်မၢၵ်ႇပဵၼ်ႁူင်း ဢွၼ်တၢင်းၼၼ်ႉ ဢိၵ်ႇတင်းပွႆးဢၼ်သိမ်းဢဝ်မၢၵ်ႇဢဝ်ႁူင်းဝႆႉ မိူဝ်ႈဢၼ်ပီပုတ်ႈပီလၢႆၼၼ်ႉဢေႃႈ။ ၼႂ်းမႂ်းၵႃႈပဵၼ်ၽူႈၸၢႆး တင်းသဵင်ႈတင်းလူင် တၵ်းလႆႈဢွၼ်ၵၼ်ၼႄပျႃးၼႃႈတူဝ်ၸဝ်ႈၵဝ်ႇ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢၼ်ဝႃႈ ၽြႃးပဵၼ်ၸဝ်ႈၵူၼ်းမဵဝ်းဢိသရေးလတင်းလၢႆၼၼ်ႉ ယေႇပီသၢမ်ပွၵ်ႈဢေႃႈ။ ၵဝ်တၵ်းႁေႃႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ ဢွၵ်ႇသေၵႃႈတီႈၽၢႆႇၼႃႈမႂ်း ႁႂ်ႈတီႈဢၼ်မႂ်းယူႇၼၼ်ႉ ယႂ်ႇလီၵႂၢင်ႈလီဢေႃႈ။ မိူဝ်ႈဢၼ်မႂ်းၵႂႃႇၼႄပျႃးၼႃႈမႂ်း ၵႃႈတီႈၽၢႆႇၼႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်း ယေႇပီသၢမ်ပွၵ်ႈၼၼ်ႉၸိုင် ၽူႈလႂ်ၵေႃႈ ဢမ်ႇလႆႈၸႂ်ၸပ်းၸႂ်ၸွႆး ၵႂၢၵ်ႈလိၼ်မႂ်း။ မႂ်းဢမ်ႇလႆႈဢဝ်လိူတ်ႈတူဝ်ယိတ်ႉၵဝ် လေႃးၵၼ်တင်းၸိူဝ်ႉပႅင်ႈလႄႈ ပုၵ်ႉၸေႃႇတူဝ်ယိတ်ႉ။ ပွႆးပႃႉသၵႃႇၵေႃႈ ဢမ်ႇလႆႈဝႆႉၵိုတ်းတေႃႇထိုင်ႁွတ်ႈၶိင်ႇၵၢင်ၼႂ်။ မႂ်းတၵ်းလႆႈဢဝ်ဢၼ်ဢွၼ်တၢင်းသုတ်းပိူၼ်ႈ ၵႃႈၼႂ်းမၢၵ်ႇၼႂ်းႁူင်း ဢၼ်မၢၵ်ႇဢွၼ်တၢင်းၵႃႈတီႈလိၼ်မႂ်းၼၼ်ႉ မႃးသွင်းၵႃႈၼႂ်းႁိူၼ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်းဢေႃႈ။ မႂ်းဢမ်ႇလႆႈဢဝ်ပေႉဢွၼ်ႇ တူမ်ႈႁုင်ၼႂ်းၼမ်ႉၼူမ်းမႄႈမၼ်း ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးသမ်ႉလၢတ်ႈတီႈမေႃးသေႇထႅင်ႈလႄႈဝႃႈ၊ တႅမ်ႈၵႂၢမ်းၸိူဝ်းၼႆႉဝႆႉတႃႉ။ ၵဝ်ႁဵတ်းပတိၺၢၼ်ႇလူၺ်ႈၵၼ်တင်းမႂ်း ဢိၵ်ႇတင်းၵူၼ်းဢိသရေးလတင်းလၢႆ ၸွမ်းၵႃႈၼင်ႇၵႂၢမ်းၸိူဝ်းၼႆႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မၼ်းၼၼ်ႉ ယင်းဢမ်ႇၵိၼ်တၢင်းၵိၼ်တၢင်းၶူပ်း ယင်းဢမ်ႇၵိၼ်ၼမ်ႉလႄႈ ယူႇၵႃႈတီႈၼၼ်ႉ လူၺ်ႈၵၼ်တင်းထႃႇဝရႃႉၽြႃး 40 ဝၼ်းတဵမ်တဵမ်ဢေႃႈ။ မၼ်းၸဝ်ႈတႅမ်ႈၵႂၢမ်းပတိၺၢၼ်ႇ ဢၼ်ဝႃႈ ပိင်းၺၢပ်ႈ 10 ပိူင်ၼၼ်ႉ ၵႃႈၼိူဝ်ၶႅပ်းမၢၵ်ႇႁိၼ် ၸိူဝ်းၼၼ်ႉဢေႃႈ။ ႁူဝ်ၶေႃႈ ၼႃႈမူဝ်းသေႇ ဢၼ်ႁိူဝ်ႈႁိူင်း။ ၵၼၢၼ်းဢွၼ်ႇ 29 တေႃႇထိုင် 35။ မိူဝ်ႈဢၼ်မူဝ်းသေႇ ယိပ်းၵမ်ဢဝ် ၶႅပ်းမၢၵ်ႇႁိၼ် ၶိူင်ႈဢၼ်ၶၢမ်ႇသၢၵ်ႈသေႇ သွင်ၽႅၼ်ႇၼၼ်ႉလႄႈ လုၵ်ႉသေၵႃႈၼိူဝ်လွႆသိၼႃႇ လူင်းမႃးၼၼ်ႉၸိုင် မူဝ်းသေႇ ဢမ်ႇႁူႉလွင်ႈဢၼ် ၽိဝ်ၼိူဝ်ႉၽိဝ်ၼင်ၼႃႈမၼ်း ႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈဢၼ်မၼ်းလႆႈလၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ။ မိူဝ်ႈဢၼ်ဢႃႇရုၼ်ႇ ဢိၵ်ႇတင်းၵူၼ်းမဵဝ်းဢိသရေးလႃႉ တင်းလၢႆ ႁၼ်မူဝ်းသေႇၼၼ်ႉၸိုင် ၵွပ်ႈပိူဝ်ႈဢၼ် ၽိဝ်ၼိူဝ်ႉၽိဝ်ၼင်ၼႃႈမၼ်း ႁိူဝ်ႈႁိူင်းပိူင်းသႂ်ဝႆႉၼၼ်ႉလႄႈ ၶဝ်ဢမ်ႇႁတ်း သုတ်းၸပ်းသုတ်းၸူး ၵႃႈတီႈမၼ်း။ မူဝ်းသေႇ ႁွင်ႉၶဝ်လႄႈ ဢႃႇရုၼ်ႇ တင်းၵူၼ်းယႂ်ႇၵူၼ်းလူင် ပရိသတ်ႈတင်းလၢႆ သုတ်းၸပ်းသုတ်းၸူးတီႈမၼ်းသေယဝ်ႉ မူဝ်းသေႇလၢတ်ႈတေႃႇၶဝ်ဢေႃႈ။ မိူဝ်ႈၼၼ်ႉ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင် သုတ်းၸပ်းသုတ်းၸူးလႄႈ မၼ်းမုင်ႈလၢတ်ႈတီႈၶဝ် ဢၼ်ထႃႇဝရႃႉၽြႃး မီးဢမိင်ႉဝႆႉ ၵႃႈၼိူဝ်လွႆသိၼႃႇၼၼ်ႉဢေႃႈ။ မူဝ်းသေႇၼၼ်ႉ ၸူဝ်ႈဢၼ်မၼ်းယင်းတိုၵ်ႉႁေႃးလၢတ်ႈတီႈၶဝ်ယူႇၼၼ်ႉၸိုင် မၼ်းဢဝ်ၶိူင်ႈဢၼ်ႁူမ်ႇၼႃႈမၼ်းၼၼ်ႉ ႁူမ်ႇၼႃႈမၼ်းဝႆႉဢေႃႈ။ မိူဝ်ႈဢၼ်မူဝ်းသေႇ ၶဝ်ႈၸူးၵႃႈတီႈၽၢႆႇၼႃႈထႃႇဝရႃႉၽြႃး ႁႂ်ႈလႆႈလဝ်ႈလၢတ်ႈတီႈမၼ်းၸဝ်ႈၼၼ်ႉၸိုင် မၼ်းထွတ်ႇၶိူင်ႈဢၼ်ႁူမ်ႇၼႃႈၼၼ်ႉ တေႃႇထိုင်ႁွတ်ႈ မိူဝ်ႈဢၼ်မၼ်းၶိုၼ်ႈၵႂႃႇမႃးၼၼ်ႉ မၼ်းၶိုၼ်းဢွၵ်ႇမႃးၼၼ်ႉဢေႃႈ။ မၼ်းသမ်ႉဢွၵ်ႇမႃးလႄႈ မွၵ်ႇလၢတ်ႈလွင်ႈတၢင်းဢၼ်မၼ်းလႆႈၶၢမ်ႇဢဝ်ဢမိင်ႉၸဝ်ႈၼၼ်ႉ တီႈၵူၼ်းမဵဝ်းဢိသရေးလႃႉတင်းလၢႆဢေႃႈ။ မိူဝ်ႈဢၼ်ၵူၼ်းမဵဝ်းဢိသရေးလႃႉၸိူဝ်းၼၼ်ႉ ႁၼ်ၼႃႈမူဝ်းသေႇဢိၵ်ႇ ၽိဝ်ၼိူဝ်ႉၽိဝ်ၼင် ၼႃႈမၼ်းႁိူဝ်ႈႁိူင်းပိူင်းသႂ်ဝႆႉၼၼ်ႉၸိုင် မူဝ်းသေႇသမ်ႉဢဝ်ၶိူင်ႈဢၼ်ႁူမ်ႇၼႃႈၼၼ်ႉ ႁူမ်ႇၼႃႈမၼ်းဝႆႉ တေႃႇထိုင်ႁွတ်ႈ မိူဝ်ႈဢၼ်မၼ်းသမ်ႉၶိုၼ်းၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ ႁႂ်ႈလႆႈလၢတ်ႈတေႃႇမၼ်းၸဝ်ႈၼၼ်ႉဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 35။ ႁူဝ်ၶေႃႈ ၽိင်ႈဝၼ်းၵမ်သိၼ်။ ၵၼၢၼ်းဢွၼ်ႇ 1 တေႃႇထိုင် 3။ မူဝ်းသေႇႁႂ်ႈပရိသတ်ႈၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင် ၸုၵၼ်တုမ်ၵၼ်သေလႄႈ မွၵ်ႇလၢတ်ႈတီႈၶဝ်လႄႈဝႃႈ၊ ၵႂၢမ်းဢၼ်ထႃႇဝရႃႉၽြႃး မီးဢမိင်ႉဝႆႉတီႈသူ ႁႂ်ႈသူလႆႈၵမ်ၵျၢင်ႉ လႆႈၵမ်လႆႈၵျၢင်ႉၸမ်ႉ 6 ဝၼ်းတဵမ်တဵမ် တၵ်းလႆႈဢွၼ်ၵၼ်ႁဵတ်းတၢင်းႁဵတ်းဢေႃႈ။ ဝၼ်းသတ်ႉထမၸမ်ႉ တၵ်းလႆႈပဵၼ်ဝၼ်းဢၼ်မူတ်းၸၢင်ႇတီႈသူ၊ ဝၼ်းၵမ်သိၼ် ဢၼ်တၵ်းလႆႈယူႇၼိမ်ၼိမ် ပုၼ်ႈထႃႇဝရႃႉၽြႃးဢေႃႈ။ ၵေႃႉဢၼ်ႁဵတ်းတၢင်းႁဵတ်းၼႂ်းဝၼ်းၼၼ်ႉ တၵ်းလႆႈၶၢမ်ႇတၢင်းတၢႆဢေႃႈ။ ၼႂ်းဝၼ်းၵမ်သိၼ် သူဢမ်ႇလႆႈသႂ်ႇၾႆး ၵႃႈၼႂ်းတီႈဢၼ်သူယူႇ ၵူႈတီႈၵူႈလႅၼ်ၼၼ်ႉ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ ၶိူင်ႈပိူင်သုမ်ႉထဵင်ၸဝ်ႈ။ ၵၼၢၼ်းဢွၼ်ႇ 4 တေႃႇထိုင် 29။ ၵမ်းၼၼ်ႉ မူဝ်းသေႇသမ်ႉမွၵ်ႇလၢတ်ႈတီႈပရိသတ်ႈၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်လႄႈဝႃႈ၊ ဢၼ်ထႃႇဝရႃႉၽြႃး မီးဢမိင်ႉဝႆႉၸမ်ႉ၊ ၼႂ်းသူၼႆႉ ဢွၼ်ၵၼ်မႄးႁႅၼ်း တၢင်းလူႇတၢင်းတၢၼ်း ပုၼ်ႈထႃႇဝရႃႉၽြႃးဝႆႉတႃႉ။ ႁႂ်ႈၶဝ်ၵႃႈဢၼ်မီးၸေႇတၼႃႇ တင်းသဵင်ႈတင်းလူင်ၼၼ်ႉ ဢွၼ်ၵၼ်ဢဝ်တၢင်းလူႇတၢင်းတၢၼ်း ပုၼ်ႈထႃႇဝရႃႉၽြႃး ဢၼ်ဝႃႈ ၶမ်း ငိုၼ်း တွင်းလိူင် ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃး ၶူၼ်ပႄႉ ၼင်သူဝ်းဢၼ်ယုမ်ႉလႅင် ၼင် တႁႃႇယ မႆႉဢႃႇၵႃႇသ ၼမ်ႉမၼ်းပုၼ်ႈ ဢၼ်တၵ်းတႆႈ ၼၢမ်ႇသႃႇ ပုၼ်ႈဢၼ်တၵ်းၽေႃႇႁဵတ်းၼမ်ႉမၼ်း ဢၼ်တႃး ၼၢမ်ႇသႃႇ ပုၼ်ႈဢၼ်တၵ်းၽေႃႇႁဵတ်း ဢၼ်ႁွမ်ဢၼ်ႁူၺ်း ပုၼ်ႈဢၼ်တၵ်းၸုတ်ႇၾႆး သႅင်ၸၢႆး ၶႃးယွတ်ႇ ဢိၵ်ႇတင်း သႅင်မျၢတ်ႈ ပုၼ်ႈဢၼ်တၵ်းၶပ်ႉၸီႇၵႃႈတီႈ သိူဝ်ႈ ၵႃႈတီႈသိူဝ်ႈသုပ်း တင်းၶိူင်ႈဝႆႉၼႃႈဢူၵ်းၼၼ်ႉမႃးတႃႉ။ ၼႂ်းသူၼႆႉ ႁႂ်ႈၶဝ်ၵႃႈဢၼ်ၸႂ်လၵ်းၸႂ်လႅမ် တင်းသဵင်ႈတင်းလူင်မႃးလႄႈ ဢွၼ်ၵၼ်ႁဵတ်းၵျေးၸူး ဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉၼၼ်ႉဝႃႈ၊ သုမ်ႉထဵင်ၸဝ်ႈ တင်းသုမ်ႉထဵင်မၼ်း ဢၼ်ႁူမ်ႇမၼ်း ၶေႃမၼ်း ပႅၼ်ႈမၼ်း သေမၼ်း သဝ်မၼ်း တီႈသုပ်းတိၼ်မၼ်းလႂ်ၸိူဝ်းၼၼ်ႉ ဢိၵ်ႇတင်းတိုၵ်းၸဝ်ႈ တင်းၵၢၼ်ႁၢပ်ႇမၼ်းလႂ် ပလၢင်ႇတီႈဢပျတ်ႈ ပလၢင်ႇတီႈၽေႇဢပျတ်ႈၸဝ်ႈ ၽႃႈၵင်ႈဢၼ်တၵ်းလႆႈၵင်ႈဢၼ် လႆႈၵင်ႈၼၼ်ႉ ဢိၵ်ႇတင်းၶွင်တီႈၵိၼ် တင်းၵၢၼ်ႁၢပ်ႇမၼ်းလႂ် ၶိူင်ႈဢၼ်ၵႃႈမီးတင်းသဵင်ႈတင်းလူင် တင်းၶဝ်ႈမုၼ်းၽၢႆႇၸဝ်ႈ ဢိၵ်ႇတင်းၶွင်တီႈတႆႈၾႆး ပုၼ်ႈဢၼ်တၵ်းတႆႈၾႆး တင်းၶိူင်ႈမၼ်းၸဝ်ႈ ၵွၵ်းတႆႈၾႆးမၼ်းလႂ် ၼမ်ႉမၼ်းပုၼ်ႈဢၼ်တၵ်းလႆႈ တၵ်းတႆႈ ဢိၵ်ႇတင်း ယိတ်းပလၢင်ႇတီႈဢၼ်တၵ်းၸုတ်ႇၾႆးၼမ်ႇသႃႇ တင်းၵၢၼ်ႁၢပ်ႇမၼ်းလႂ် ၼမ်ႉမၼ်း ပုၼ်ႈဢၼ်တၵ်းတႃးၼမ်ႇသႃႇ ဢၼ်ႁွမ်ဢၼ်ႁူၺ်း ၽႃႈၵင်ႈပုၼ်ႈဢၼ်တၵ်းၵင်ႈၵႃႈတီႈၽၵ်းတူသုမ်ႉထဵင်ၸဝ်ႈ ဢိၵ်ႇတင်းယိတ်းပလၢင်ႇတီႈဢၼ်ၸုတ်ႇၾႆး တူဝ်ယိတ်း တင်းတႃႇၶႃႇ တွင်းလိူင်မၼ်း ၵၢၼ်ႁၢပ်ႇမၼ်းလႂ် ၶိူင်ႈမၼ်းၵႃႈမီးတင်းသဵင်ႈတင်းလူင် ၵွၵ်းလူင် တင်းတိၼ်မၼ်း ဢိၵ်ႇတင်းၽႃႈၵင်ႈ ဝၢင်းသုမ်ႉထဵင်ၸဝ်ႈလႂ် သဝ်မၼ်းလႂ် တီႈသုပ်းတိၼ်မၼ်းလႂ် ၽႃႈၵင်ႈပုၼ်ႈဢၼ်တၵ်းၵင်ႈၽၵ်းတူဝၢင်း ဢိၵ်ႇတင်း လၵ်းသုမ်ႉထဵင်ၸဝ်ႈလႂ် လၵ်းဢၼ်ၸပ်းသဵင်ႈၵၼ်တင်း ဝၢင်းမၼ်းလႂ် လိူၵ်ႈၸိူၵ်ႈမၼ်းလႂ် ဢိၵ်ႇတင်း ၶူဝ်းၼုင်ႈတၢင်းမႆ ပုၼ်ႈဢၼ်တၵ်းၵိုတ်းႁၢပ်ႇဢမူႉၸဝ်ႈ ၵႃႈတီႈထႃႇဝရႃႉၽြႃး တီႈထႃႇၼ တီႈဢၼ်မူတ်းၸၢင်ႇ ၶူဝ်းဢၼ်ၼုင်ႈမႆဢၼ်မူတ်းၸၢင်ႇ ပုၼ်ႈဢၼ်ယိတ်းပရေႃးႁိတ်ႈ ဢႃႇရုၼ်ႇ တင်းလုၵ်ႈၸၢႆးမၼ်းတင်းလၢႆ တင်းၼုင်ႈတင်းမႆ ၼႂ်းမိူဝ်ႈဢၼ်ၶဝ်ပွင်ႁဵတ်းဢမူႉ ယိတ်းပရေႃးႁိတ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ပရိသၢတ်ႈၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင် ဢွၼ်ၵၼ်ဢွၵ်ႇသေ ၵႃႈတီႈမေႃးသေႇသေလႄႈ ၵေႃႉဢၼ်ႁူဝ်ၸႂ်မၼ်းတိုၵ်းယူင်း ၵေႃႉဢၼ်မီးၸႂ်ၸေႇတၼႃႇ ၵႃႈမီးတင်းသဵင်ႈတင်းလူင် ဢွၼ်ၵၼ်ပႃးဢဝ် တၢင်းလူႇတၢင်းတၢၼ်း ပုၼ်ႈထႃႇဝရႃႉၽြႃး ၽြႃးဢၼ်တၵ်းလႆႈ ၽြႃးဢၼ်တၵ်းႁဵတ်း သုမ်ႉထဵင်ၸဝ်ႈ တီႈၸုတီႈတုမ် ပရိသၢတ်ႈ ပုၼ်ႈဢၼ်တၵ်းၵိုတ်းႁၢပ်ႇဢမူႉၸဝ်ႈ ပုၼ်ႈၶူဝ်းၼုင်ႈတၢင်းမႆ ဢၼ်မူတ်းၸၢင်ႇလႄႈမႃးဢေႃႈ။ ၵူၼ်းၸၢႆးၵူၼ်းယိင်းၶဝ် ၸိူဝ်းဢၼ်မီးၸႂ်ၸေႇတၼႃႇၼၼ်ႉ ဢွၼ်ၵၼ်မႃး ဢွၼ်ၵၼ်ပႃးဢဝ် ဝႅၼ် သွႆႈၶမ်း ႁွႆႈၶူႈလင် မွင်းၶူၺ်း ၶိူဝ်းမၢၵ်ႇပူတီး ၶိူင်ႈၶမ်း ၵႃႈမီးတင်းသဵင်ႈတင်းလူင်မႃးလႄႈ ၶဝ်ၸိူဝ်းဢၼ်လူႇဢၼ်တၢၼ်းၼၼ်ႉ ႁင်းၽႂ်ႁင်းမၼ်း လူႇတၢၼ်းၶမ်း တီႈထႃႇဝရႃႉၽြႃးဢေႃႈ။ ၶဝ်ၸိူဝ်းဢၼ်မီးလူႇ ၶဝ်ၸိူဝ်းဢၼ်မီးၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃး ၶူၼ်သူဝ်း ၼင်သူဝ်း ပေႃႈဢၼ်ယွမ်ႉလႅင် ၼင်တႁႃႇယႃႉဢၼ်ၼၼ်ႉၵေႃႈ ပႃးဢဝ်မႃး ၵူႈၵေႃႉၵူႈၵူၼ်းဢေႃႈ။ ၶဝ်ၸိူဝ်းဢၼ်လူႇငိုၼ်း ၶဝ်ၸိူဝ်းဢၼ်လူႇငိုၼ်း တွင်းလိူင်ၵေႃႈ ၵူႈၵေႃႉၵူႈၵူၼ်း ဢွၼ်ၵၼ်လူႇတၢၼ်း တီႈထႃႇဝရႃႉၽြႃးဢေႃႈ။ ၶဝ်ၸိူဝ်းဢၼ်မီးမႆႉဢႃႇၵႃႇသ ပုၼ်ႈဢၼ်တၵ်းႁဵတ်း တၢင်းႁဵတ်း ဢၼ်ၸပ်းသဵင်ႈလူၺ်ႈ တင်းဢမူႉၸဝ်ႈၵေႃႈ ဢွၼ်ၵၼ်ဢဝ် ဢွၼ်ၵၼ်ပႃးဢဝ်မႃး ၵူႈၵေႃႉၵူႈၵူၼ်းဢေႃႈ။ မႄႈယိင်းဢၼ်မေႃတေႃးႁုၵ်ႈ တင်းသဵင်ႈတင်းလူင်ၵေႃႈ ဢွၼ်ၵၼ်ဢဝ်မိုဝ်းတူဝ်ၸဝ်ႈၵဝ်ႇလႄႈ ပႃးဢဝ်ၵႃႈဢၼ်ၶဝ်တေႃး တင်းသဵင်ႈတင်းလူင် ဢၼ်ဝႃႈ ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃးၼၼ်ႉမႃးဢေႃႈ။ မႄႈယိင်းဢၼ်ၺၢၼ်ႇႁူဝ်ၸႂ် တိုၵ်းယူင်းၼၼ်ႉ တင်းသဵင်ႈတင်းလူင် ဢွၼ်ၵၼ်တေႃးၶူၼ်ပေႉဢေႃႈ။ ၵူၼ်းယႂ်ႇၵူၼ်းလူင် ဢၼ်ဢွၼ်ၵၼ်မႃးဢဝ် သႅင်ၸၢႆးၶႃးယွတ်ႇ တင်းသႅင် ပုၼ်ႈတၵ်းၶပ်ႉၸီႇ ၵႃႈတီႈသိူဝ်ႈသုပ်း တင်းၶိူင်ႈဝႆႉၼႃႈဢူၵ်း ဢိၵ်ႇတင်း ၼမ်ႉမၼ်းပုၼ်ႈဢၼ်တၵ်းတႆႈၼမ်ႇသႃႇ ပုၼ်ႈဢၼ်တၵ်းၽေႃႇႁဵတ်း ၼမ်ႉမၼ်းဢၼ်တႃးၼမ်ႇသႃႇ ပုၼ်ႈဢၼ်တၵ်းၽေႃႇႁဵတ်း ဢၼ်ႁွမ်ဢမ်ႇႁူၺ်း ပုၼ်ႈဢၼ်တၵ်းၸုတ်ႇၾႆးၼၼ်ႉမႃးဢေႃႈ။ ၼင်ႇၼၼ်လႄႈ ၵူၼ်းယိင်းၵူၼ်းၸၢႆးၼႂ်းၵူၼ်းမဵဝ်းဢိသရေးလတင်းလၢႆၼၼ်ႉ ၶဝ်ၸိူဝ်းဢၼ်မီးၸႂ်ၸေႇတၼႃႇတိုၵ်းယူင်း ႁႂ်ႈလႆႈပႃးဢဝ်ပုၼ်ႈဢၼ်ႁဵတ်း တၢင်းဢၼ် တၢင်းႁဵတ်းတၢင်းသၢင်ႈ ၵူႈၸိူဝ်ႉၵူႈပိူင် ဢၼ်ဝႃႈ ထႃႇဝရႃႉၽြႃး သင်ႇလၢတ်ႈဝႆႉ ၵႃႈတီႈမေႃးသေႇလႄႈ သေၼၼ်ႉ ၵႃႈမီးတင်းသဵင်ႈတင်းလူင်ၼၼ်ႉ ၶဝ်ႁဵတ်းၸႂ်ၸေႇတၼႃႇ လူႇတၢၼ်းတီႈထႃႇဝရႃႉၽြႃးဢေႃႈ။ ႁူဝ်ၶေႃႈ ပေႇၸႃႉၸေႇလႃႉ တင်း ဢႁေႃႇလျႃႇၽႃႉ ၵႃႈၼၼ်ႉ ဢၼ် 30 တေႃႇထိုင် 35။ ၵမ်းၼၼ်ႉ မေႃးသေႇ သမ်ႉလၢတ်ႈတီႈၵူၼ်းမဵဝ်းဢိသရေးလတင်းလၢႆလႄႈဝႃႈ၊ ထွမ်ႇလူး၊ ထႃႇဝရႃႉၽြႃး ႁွင်ႉဢဝ်ၸိုဝ်ႈဢဝ်သဵင် ပေႇၸလေႇလႃႉ လုၵ်ႈၸၢႆးဢုရိ ဢၼ်ပဵၼ်လုၵ်ႈၸၢႆးႁုရႃႉ ၵႃႈၼႂ်းၸိူဝ်ႉၶိူဝ်းယုတႃႉၼၼ်ႉဝႆႉဢေႃႈ။ မၼ်းၸဝ်ႈႁႂ်ႈ မၼ်းတဵမ်ဝႆႉတင်းဝိၺိၺ်ႇၽြႃးပဵၼ်ၸဝ်ႈ ၼႂ်းၺၢၼ်ႇ ၼႂ်းပိၺ်ႇၺႃႇ ဢိၵ်ႇတင်းဝိၺိၺ်ႇၽြႃးပဵၼ်ၸဝ်ႈ ၼႂ်းၺၢၼ်ႇ ၼႂ်းပိၺ်ႇၺႃႇ ၼႂ်းဢတၢတ်ႈဢၼ်ၸၢင်ႈဢၼ်မေႃ ၼႂ်းတၢင်းႁဵတ်းဢၼ်ၸၢင်ႈႁဵတ်း ၵူႈၸိူဝ်ႉၵူႈပိူင် ႁႂ်ႈမၼ်းလႆႈမီးတၢင်းဢၼ်ၸၢင်ႈၵျၢမ်ႇ ၸၢင်ႈပွင် လွင်ႈတၢင်းဢၼ်လၢၵ်ႇလၢၵ်ႇလၢႆးလၢႆး ၵူႈၸိူဝ်ႉၵူႈမဵဝ်း ဢတၢတ်ႈဢၼ်ႁဵတ်းလူၺ်ႈၶမ်း ႁဵတ်းလူၺ်ႈငိုၼ်း ႁဵတ်းလူၺ်ႈတွင်းလိူင် ဢတၢတ်ႈဢၼ်သူင်ႇ ဢၼ်သူၺ်းသႅင် လႄႈ ၸီႇ ဢတၢတ်ႈဢၼ်မေႃတွင်ႈ မေႃၶႅၵ်ႉ ၵႃႈတီႈမႆႉ ဢတၢတ်ႈဢၼ်ၸၢင်ႈႁဵတ်းလွင်ႈတၢင်းဢၼ် ႁဵတ်းလွင်ႈတၢင်းဢၼ်လၢၵ်ႇလၢၵ်ႇလၢႆးလၢႆး ၵူႈၸိူဝ်ႉၵူႈပိူင်ၼၼ်ႉယဝ်ႉ။ မၼ်းၸဝ်ႈပၼ်ၺၢၼ်ႇတီႈမၼ်း ႁႂ်ႈမၼ်းဢိၵ်ႇတင်း လူၺ်ႈၵၼ်တင်း ဢႁေႃႇလျႃႇၽႃႉ လုၵ်ႈၸၢႆးဢႁိသမၢတ်ႈ ၼႂ်းၸိူဝ်ႉၶိူဝ်းတၢၼ်ႇၼၼ်ႉ လႆႈႁဵတ်းသြႃႇသွၼ်ပၼ်တီႈပိူၼ်ႈယဝ်ႉ။ မၼ်းၸဝ်ႈႁႂ်ႈၶဝ်တဵမ်ဝႆႉတင်းဝိၺိၺ်ႇ တင်းၺၢၼ်ႇ တင်းပိၺ်ႇၺႃႇ ႁႂ်ႈမေႃႁဵတ်း တၢင်းႁဵတ်း ၵူၼ်းဢၼ်မေႃတွင်ႈမေႃၶႅၵ်ႉ တၢင်းႁဵတ်းလႅၵ်ႈသမႃး ဢၼ်လၢၵ်ႇလၢၵ်ႇလၢႆးလၢႆး တင်းလၢႆ တၢင်းႁဵတ်းၵေႃႉဢၼ်မေႃဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃးႁၢင်ႈ ၶိူင်ႈပိူင် တၢင်းႁဵတ်းၵေႃႉဢၼ်မေႃတေႃးႁုၵ်ႈ တၢင်းႁဵတ်းၵေႃႉဢၼ်ၸၢင်ႈမေႃ ၵူႈၸိူဝ်ႉၵူႈပိူင် တၢင်းႁဵတ်းၵေႃႉဢၼ်ၸၢင်ႈၵျၢမ်ႇၸၢင်ႈပွင် လွင်ႈတၢင်းဢၼ် လၢႆလၢၵ်ႇလၢႆလၢႆးၸိူဝ်းၼၼ်ႉ ၵူႈၸိူဝ်ႉၵူႈမဵဝ်းဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 36 ၵၼၢၼ်းဢွၼ်ႇ 1 တေႃႇထိုင် 7။ ၼင်ႇၼၼ်လႄႈ ပေႇၸလေႇလ တင်း ဢႁေႃႇလျႃႇၽ ဢိၵ်ႇတင်းၵူၼ်းဢၼ်မီးပိင်ႇၺႃႇ ၵႃႈၼႂ်းၸႂ်တင်းသဵင်ႈတင်းလူင် ဢၼ်ထႃႇဝရႃႉၽြႃး ဢဝ်ၺၢၼ်ႇပိင်ႇၺႃႇ သွင်ႇသႂ်ႇ ၵႃႈၼႂ်းႁူဝ်ၸႂ် ႁႂ်ႈမေႃႁဵတ်း တၢင်းႁဵတ်းၵူႈၸိူဝ်ႉၵူႈပိူင် ပုၼ်ႈဢၼ်တၵ်းပွင်ႁဵတ်းဢမူႉၸဝ်ႈ ၼႂ်းထႃႇၼႃႉ တီႈမူတ်းၸၢင်ႇ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉ ၸိူဝ်းၼၼ်ႉ တၵ်းလႆႈဢွၼ်ၵၼ်ႁဵတ်းဢေႃႈ။ ၵမ်းၼၼ်ႉ မေႃးသေႇ ႁွင်ႉဢဝ် ပေႇၸလေႇလ ဢႁေႃႇလျႃႇၽ တင်းၵူၼ်းဢၼ်မီးပိင်ႇၺႃႇ ၵႃႈၼႂ်းၸႂ် ဢၼ်ထႃႇဝရႃႉၽြႃး ဢဝ်ၺၢၼ်ႇသွင်ႇသႂ်ႇ ၵႃႈၼႂ်းႁူဝ်ၸႂ်လႄႈ မီးၸေႇတၼႃႇ ဢၼ်ၶႂ်ႈမႃးႁဵတ်းတၢင်းႁဵတ်းၸိူဝ်းၼၼ်ႉ တင်းသဵင်ႈတင်းလူင်ၼၼ်ႉ မႃးသေယဝ်ႉ ၶဝ်ဢွၼ်ၵၼ်ၶၢမ်ႇဢဝ် တၢင်းလူႇတၢင်းတၢၼ်း ၵႃႈဢၼ်ၵူၼ်းမဵဝ်းဢိသရေးလ တင်းလၢႆ ဢဝ်မႃးၼၼ်ႉ ၵႃႈတီႈမိုဝ်းမေႃးသေႇ ႁႂ်ႈလႆႈသၢင်ႈႁဵတ်းထႃႇၼႃႉ တီႈမူတ်းၸၢင်ႇ ဢိၵ်ႇတင်းၶိူင်ႈပိူင် ပုၼ်ႈဢၼ်တၵ်းၵိုတ်းႁၢပ်ႇဢမူႉၸဝ်ႈၸိူဝ်းၼၼ်ႉဢေႃႈ။ ၵူၼ်းတင်းလၢႆ ထူပ်းလႄႈ ဢဝ်တၢင်းလူႇတၢင်းတၢၼ်း ဢၼ်ပႃးတင်းၸႂ်ၸေႇတၼႃႇ လူႇတၢၼ်းၼၼ်ႉ မႃးထႅင်ႈယူႇၵူႈၼႂ်ဢေႃႈ။ မိူဝ်ႈဢၼ်ၵူၼ်းဢၼ်မီးပိင်ႇၺႃႇ ဢၼ်ၸၢင်ႈႁဵတ်း တၢင်းႁဵတ်းထႃႇၼႃႉ တီႈမူတ်းၸၢင်ႇ တင်းသဵင်ႈတင်းလူင်ၸိူဝ်းၼၼ်ႉ ဢွၼ်ၵၼ်လုၵ်ႉသေ ၵႃႈတီႈတၢင်းႁဵတ်းၶဝ် ႁင်းၽႂ်ႁင်းမၼ်း မႃးၵႃႈတီႈမေႃးသေႇလႄႈ မွၵ်ႇလၢတ်ႈလႄႈဝႃႈ၊ ၵူၼ်းတင်းလၢႆ ဢွၼ်ၵၼ်ဢဝ်မႃးထႅမ် ပေႃးလူၼ်ႉပေႃးလိူဝ်ၵႂႃႇသေ တၢင်းဢၼ်ၵုမ်ႇႁဵတ်းတၢင်းႁဵတ်း ဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉ ႁႂ်ႈႁဵတ်းၼၼ်ႉ ၼႃႇလူင်လၢင်ၶႃႈယဝ်ႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် မေႃးသေႇ ၸီႇယၢင်ႇလႄႈ ႁႂ်ႈၶဝ် သေႃႇႁႂ်ႈလၢတ်ႈတၢင်းတၵ်ႉလႄႈဝႃႈ၊ ၵူၼ်းယိင်းၵူၼ်းၸၢႆး ၵေႃႉလႂ်သေဢမ်ႇဝႃႈ ယႃႇပေထၢပ်ႈထႅင်ႈလႄႈ ႁဵတ်းတၢင်းႁဵတ်း ႁႂ်ႈပဵၼ်တၢင်းလူႇတၢင်းတၢၼ်း ပုၼ်ႈထႃႇၼႃႉ တီႈမူတ်းၸၢင်ႇၸဝ်ႈ ဝႃႈၼင်ႇၼႆလႄႈ ႁႄႉၶႅၼ်လွင်ႈတၢင်း ဢၼ်ၵူၼ်းတင်းလၢႆ ဢဝ်တၢင်းလူႇတၢင်းတၢၼ်းမႃးၼၼ်ႉဢေႃႈ။ ဢုၵ်ႉၸႃႇဢၼ်လႆႈမႃးၼၼ်ႉ ၵုမ်ႇႁဵတ်းတၢင်းႁဵတ်းၼၼ်ႉယဝ်ႉ ဢမ်ႇၵႃး လူၼ်ႉလိူဝ်လႄႈ မီးဝႆႉဢေႃႈ။ ႁူဝ်ၶေႃႈ သုမ်ႉထဵင်ၸဝ်ႈ ၵၼၢၼ်းဢွၼ်ႇ 8 တေႃႇထိုင် 38။ ၼႂ်းၶဝ်ၸိူဝ်းဢၼ်ႁဵတ်းတၢင်းႁဵတ်းၼၼ်ႉ ၵႃႈပဵၼ်ၵေႃႉဢၼ်မီးပိင်ႇၺႃႇ ၵႃႈၼႂ်းၸႂ်ၼၼ်ႉ ဢွၼ်ၵၼ်ဢဝ် ၽႃႈၵၢင်ႈ 10 ၼိုင်ႈ ႁဵတ်းသုမ်ႉထဵင်ၸဝ်ႈဢေႃႈ။ ၶဝ်ဢဝ် ပိၵ်ႈၶျေႃး ဢၼ်ပႃးၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တမ်ႇၵၢမ်းၵၼ် ႁၢင်ႈၶိူင်ႈႁဵတ်းပုင်ႇ ၶေႇရုၽိမ်ႇ သႂ်ႇလႄႈ ႁဵတ်းၽႃႈၵၢင်ႈ ၸိူဝ်းၼၼ်ႉဢေႃႈ။ ၽႃႈၵၢင်ႈၼၼ်ႉ ၼႃႈယၢဝ်းမၼ်းမီး 28 သွၵ်ႇ၊ ၼႃႈပွတ်းမၼ်းမီး 4 သွၵ်ႇလႄႈ ၽႃႈၵၢင်ႈတင်းသဵင်ႈတင်းလူင်ၸိူဝ်းၼၼ်ႉ ၼႃႈယၢဝ်းၼႃႈပွတ်း မိူၼ်မိူၼ်ၵၼ်ဢေႃႈ။ ၽႃႈၵၢင်ႈႁႃႈၽိုၼ် ယဵပ်ႉၸပ်းႁႂ်ႈပဵၼ်ၽိုၼ်လဵဝ်ၵၼ်လႄႈ ၽႃႈၵၢင်ႈဢၼ်ၵိုတ်းႁႃႈၽိုၼ်ၼၼ်ႉၵေႃႈ ယဵပ်ႉၸပ်းႁႂ်ႈပဵၼ်ၽိုၼ်လဵဝ်ၵၼ်ဢေႃႈ။ ၶဝ်ဢဝ်ၶူဝ်းဢၼ်သွမ်ႇ ႁဵတ်းႁူမၼ်းသႂ်ႇ ၵႃႈတီႈၸႃႉၸဵမ်တီႈသုတ်း ၽႃႈၵၢင်ႈဢၼ်သိုပ်ႇတၢမ်းၵၼ်ၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်းၽၢႆႇၼိူဝ်ဢေႃႈ။ ၵႃႈတီႈၸႃႉၸဵမ်တီႈသုတ်း ၽႃႈၵၢင်ႈၽိုၼ်တုတိယ ဢၼ်သိုပ်ႇၵၢမ်းၵၼ် ၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်းၽၢႆႇၼိူဝ်မၼ်းၵႂႃႇၼၼ်ႉၵေႃႈ ႁဵတ်းမိူၼ်ၸိူဝ်ႉၼင်ႇၼၼ်ဢေႃႈ။ ၶဝ်ႁဵတ်းႁူ 50 ၵႃႈတီႈၽႃႈၵၢင်ႈၽိုၼ်ၼိုင်ႈ ဢိၵ်ႇတင်း ႁူ 50 ၵႃႈတီႈႁိမ်းၽၢႆႇၼိူဝ် ၽႃႈၵၢင်ႈၽိုၼ်တုတိယ သိုပ်ႇၵၢမ်းၵၼ်ၼၼ်ႉဢေႃႈ။ ႁူတင်းလၢႆၸိူဝ်းၼၼ်ႉ တေႃႇမႅၼ်ႈၵၼ်ဢေႃႈ။ ၶေႃၶမ်း 50 ဢၼ်ၼၼ်ႉၵေႃႈ ၶဝ်ႁဵတ်းလႄႈ ဢဝ်ၶေႃၶမ်းၸိူဝ်းၼၼ်ႉ ႁႂ်ႈၽႃႈၵၢင်ႈ တေႃႇၸပ်းၵၼ်သေလႄႈ ပဵၼ်သုမ်ႉထဵင်ၸဝ်ႈဢၼ်လဵဝ်ၵူၺ်းဢေႃႈ။ ၽႃႈၵၢင်ႈပုၼ်ႈဢၼ်တၵ်းပဵၼ်သုမ်ႉထဵင် ၵႃႈၼိူဝ်သုမ်ႉထဵင်ၸဝ်ႈ တၢင်ႇၽိုၼ်ၵေႃႈ ၶဝ်ႁဵတ်းဢေႃႈ။ ၶဝ်ႁဵတ်း 11 ၽိုၼ်ဢေႃႈ။ ၽႃႈၵၢင်ႈ ယေႈၽိုၼ် ၼႃႈယၢဝ်းမၼ်းမီး 30 သွၵ်ႇ၊ ၼႃႈပွတ်းမၼ်းမီး 4 သွၵ်ႇလႄႈ ၽႃႈၵၢင်ႈ 11 ၽိုၼ်ၸိူဝ်းၼၼ်ႉ ၼႃႈယၢဝ်း ၼႃႈပွတ်း မိူၼ်မိူၼ်ၵၼ်ဢေႃႈ။ ၶဝ်ယဵပ်ႉၽႃႈၵၢင်ႈႁႃႈၽိုၼ် ၸပ်းၵၼ်ႁႂ်ႈပဵၼ်ၽိုၼ်လဵဝ်ၵၼ်၊ ၽႃႈၵၢင်ႈႁူၵ်းၽိုၼ် ၸပ်းၵၼ်ႁႂ်ႈပဵၼ်ၽိုၼ်လဵဝ်ၵၼ်ဢေႃႈ။ မၼ်းႁဵတ်းႁူ 50 သႂ်ႇၵႃႈတီႈသုတ်းၽႃႈၵၢင်ႈၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်းၽၢႆႇၼိူဝ်မၼ်းၵႂႃႇ ဢိၵ်ႇတင်းႁူ 50 ၸႃႉၸဵမ်တီႈသုတ်းၽႃႈၵၢင်ႈၽိုၼ်တုတိယၽိုၼ်ၼိုင်ႈၼၼ်ႉလႄႈ ၸွမ်းၵႃႈတီႈႁိမ်းၽၢႆႇၼိူဝ်မၼ်းၵႂႃႇၼၼ်ႉဢေႃႈ။ ၶေႃတွင်းလိူင် 50 ဢၼ်ၼၼ်ႉၵေႃႈ မၼ်းႁဵတ်းလႄႈ ႁႂ်ႈသုမ်ႉထဵင် ၽၢၵ်ႇၼိုင်ႈလႄႈၽၢၵ်ႇၼိုင်ႈ တေႃႇၸပ်းၵၼ် ပဵၼ်ဢၼ်လဵဝ်ၵၼ်ဢေႃႈ။ ၶဝ်ဢဝ်ၼင်သူဝ်းဢၼ်ယွမ်ႉလႅင် ႁဵတ်းပုၼ်ႈဢၼ်တၵ်းႁူမ်ႇသုမ်ႉထဵင် ဢိၵ်ႇတင်းၼင်တႁႃႇယ ႁဵတ်းပုၼ်ႈဢၼ်တၵ်းႁူမ်ႇသုမ်ႉၵႃႈၼိူဝ်မၼ်းၼၼ်ႉသေဢေႃႈ။ ပႅၼ်ႈဢႃႇၵႃႇသ ဢၼ်ၵၢင်သုမ်ႉထဵင်ၸဝ်ႈၼၼ်ႉၵေႃႈ ၶဝ်ႁဵတ်းဢေႃႈ။ ပႅၼ်ႈၼၼ်ႉ ယႂ်ႇၽႅၼ်ႇၼႃႈယၢဝ်းမၼ်းမီး 10 သွၵ်ႇ ၼႃႈပွတ်းမၼ်း သွၵ်ႇၶိုပ်ႈဢေႃႈ။ လွင်ႈၼင်ႇႁိုဝ်တၵ်းလႆႈၶပ်ႉၸႅၼ်ႇ ၵပ်းတၢမ်းၵမ်ၸိုင် ၵႃႈတီႈပႅၼ်ႈၽႅၼ်ႇၼိုင်ႈ မီးတိၼ်သွင်ဢၼ်ဢေႃႈ။ ၶဝ်ႁဵတ်းပဵၼ်သုမ်ႉထဵင်ၸဝ်ႈ တင်းသဵင်ႈတင်းလူင် မိူၼ်ၸိူင်ႉၼင်ႇၼၼ်ဢေႃႈ။ ၶဝ်ႁဵတ်းပႅၼ်ႈဢၼ်ၵၢင်သုမ်ႉထဵင်ၸဝ်ႈ ပုၼ်ႈၼႃႈတၢင်းၸၢၼ်း 21 လႄႈ တီႈပႅၼ်ႈ 21 ၼၼ်ႉ ပႅၼ်ႈႁဵတ်းတီႈသုပ်းတိၼ် ငိုၼ်း 40။ ၵႃႈတႂ်ႈပႅၼ်ႈ ယႂ်ႇၽႅၼ်ႇတီႈသုပ်းတိၼ်မၼ်းသွင်ဢၼ်ဢေႃႈ။ မိူၼ်ၼင်ႇၼၼ် ၶဝ်ႁဵတ်းပႅၼ်ႈဢၼ်ၵၢင်သုမ်ႉထဵင်ၸဝ်ႈ ပုၼ်ႈၼႃႈတၢင်းႁွင်ႇ 21 ဢိၵ်ႇတင်းတီႈသုပ်းတိၼ် ငိုၼ်း 40။ ၵႃႈတႂ်ႈပႅၼ်ႈ ယႂ်ႇၽႅၼ်ႇတီႈသုပ်းတိၼ်မၼ်းသွင်ဢၼ်ဢေႃႈ။ ပႅၼ်ႈဢၼ်ၵၢင်သုမ်ႉထဵင်ၸဝ်ႈ ပုၼ်ႈၼႃႈတၢင်းတူၵ်းၸိုင် မၼ်းႁဵတ်းႁူၵ်းၽႅၼ်ႇဢေႃႈ။ ပႅၼ်ႈဢၼ်ၵၢင်ပုၼ်ႈၸဵင်ႇၽၢႆႇတၢင်းလင်သုမ်ႉထဵင်ၸဝ်ႈၼၼ်ႉၵေႃႈ ၶဝ်ႁဵတ်းသွင်ၽႅၼ်ႇဢေႃႈ။ လႆႈတူပ်ႉၸဵင်ႇၵႂၢမ်းၵၼ် ၸႃႉၸဵမ်ၵႃႈတီႈၽၢႆႇတႂ်ႈလႄႈ ပဵၼ်ဢၼ်လဵဝ်ၵၼ် ၶိုၼ်ႈၵႂႃႇၸွမ်း မိူၼ်ၸိူင်ႉၼင်ႇ တေႃႇထိုင်ႁွတ်ႈပၢႆၸိၵ်းမၼ်း ၵွပ်ႈပိူဝ်ႈလွင်ႈၶူၺ်ႇမၼ်းဢေႃႈ။ ၼင်ႇၼၼ်လႄႈ မၼ်းႁဵတ်းသွင်ဢၼ် ၵႃႈတီႈၸဵင်ႇသွင်ၸဵင်ႇဢေႃႈ။ မီးပႅတ်ႇၽႅၼ်ႇတီႈသုပ်းတိၼ် ငိုၼ်း 16 ဢၼ် ယႂ်ႇၽႅၼ်ႇသွင်ဢၼ်ဢေႃႈ။ ၶဝ်ဢဝ်မႆႉဢႃႇၵႃႇသ ႁဵတ်းသေၵေႃႈ ႁဵတ်းသေႁႃႈလႅမ်ႈ ပုၼ်ႈပႅၼ်ႈသုမ်ႉထဵင်ၸဝ်ႈၸိူဝ်းၼၼ်ႉ ၼႃႈၼိုင်ႈႁႃႈလႅမ်ႈ၊ ပုၼ်ႈပႅၼ်ႈသုမ်ႉထဵင်ၸဝ်ႈၸိူဝ်းၼၼ်ႉ ၼႃႈၼိုင်ႈႁႃႈလႅမ်ႈ၊ ပုၼ်ႈပႅၼ်ႈသုမ်ႉထဵင်ၸဝ်ႈ ဢၼ်မီးၽၢႆႇတၢင်းလင်မၼ်း ၼႃႈဝၼ်းတူၵ်းၸိူဝ်းၼၼ်ႉဢေႃႈ။ ၶဝ်ႁဵတ်းႁႂ်ႈမႆႉသေ ၶိူင်ႈၵၼ်ၼၼ်ႉ သွတ်ႇဝႆႉၵႃႈတီႈသိူဝ်ႈၶိူင်ႈၵၢင်ပႅၼ်ႈၸိူဝ်းၼၼ်ႉ ဢဝ်ၸႃႉၸဵမ်ၸဵင်ႇၼိုင်ႈ တေႃႇထိုင်ႁွတ်ႈၸဵင်ႇၼိုင်ႈဢေႃႈ။ ၶဝ်ဢဝ်ၶမ်းဢုမ်ႇႁေႃႇပႅၼ်ႈၸိူဝ်းၼၼ်ႉဢေႃႈ။ ၶူၺ်ႇၶမ်းပုၼ်ႈတီႈဢၼ်သေၸိူဝ်းၼၼ်ႉ တၵ်းသွတ်ႇၼၼ်ႉၵေႃႈ ၶဝ်ႁဵတ်းလႄႈ ဢဝ်ၶမ်းဢုမ်ႇႁေႃႇသေဢေႃႈ။ ၼႆႉၼိုင်ႈၸမ်ႉ ၶဝ်ဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃး ႁဵတ်းၽႃႈၵၢင်ႈလႄႈ ႁၢင်ႈၶိူင်ႈသႂ်ႇ ပုင်ႇႁၢင်ႈၶေႇရုပိမ်ႇသေဢေႃႈ။ ၶဝ်ဢဝ်မႆႉဢႃႇၵႃႇသ ႁဵတ်းသဝ်သီႇလႅမ်ႈ ပုၼ်ႈမၼ်းလႄႈ တဵၵ်းၶမ်းသေဢေႃႈ။ သဝ်ၸိူဝ်းၼၼ်ႉ မီးတဵမ်ၶမ်းလႄႈ တီႈသုပ်းတိၼ်ငိုၼ်းသီႇဢၼ်ၼၼ်ႉၵေႃႈ ၶဝ်လေႃႇႁဵတ်းဢေႃႈ။ ၶဝ်ဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃးဢၼ်တမ်ႇ ၵႂၢမ်းႁၢင်ႈၶိူင်ႈတေႃႇႁဵတ်းၼၼ်ႉ ႁဵတ်းၽႃႈၵၢင်ႈ ပုၼ်ႈဢၼ်တၵ်းၵၢင်ႈ ၵႃႈတီႈၽၵ်းတူသုမ်ႉထဵင်ၸဝ်ႈၼၼ်ႉလႄႈ ႁဵတ်းသဝ်ႁႃႈလႅမ်ႈ ဢိၵ်ႇတင်းတဵမ်မၼ်းတင်းလၢႆ ပုၼ်ႈၽႃႈၵၢင်ႈၼၼ်ႉဢေႃႈ။ ၶဝ်ဢဝ်ၶမ်းဢုမ်ႇႁေႃႇဝၢၼ်ႇ ဢၼ်ၶၢမ်ႇႁူဝ်သဝ် ဢိၵ်ႇတင်းႁၢဝ်းတင်းလၢႆဢေႃႈ။ တီႈသုပ်းတိၼ် တွင်းလိူင် ႁႃႈဢၼ်ၵေႃႈ မီးဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 37 ႁူဝ်ၶေႃႈ တိူၵ်ႈၶမ်း ၵၼၢၼ်းဢွၼ်ႇ 1 တေႃႇထိုင် 9။ ၵမ်းၼၼ်ႉ ပေႇၸလေႇလ ဢဝ်မႆႉဢႃႇၵႃႇသ ႁဵတ်းတိူၵ်ႈ ဢၼ်ၼႃႈယၢဝ်းမီး 2 သွၵ်ႇၶိုပ်ႈ၊ ၼႃႈပွတ်းမီး သွၵ်ႇၶိုပ်ႈ၊ ၼႃႈသုင်မီး သွၵ်ႇၶိုပ်ႈၼၼ်ႉဢေႃႈ။ မၼ်းဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇ ၽၢႆႇတၢင်းၼွၵ်ႈမၼ်း ၽၢႆႇတၢင်းၼႂ်းမၼ်းသေလႄႈ ႁဵတ်းၶိူင်ႈၶႅပ်းမၼ်း ဢၼ်လဵပ်ႈႁွပ်ႈၵႃႈတီႈၼိူဝ်ႁိမ်းမၼ်းသေဢေႃႈ။ မၼ်းလေႃႇႁဵတ်းၶူၺ်ႇၶမ်း သီႇၶူၺ်ႇ ပုၼ်ႈမၼ်းလႄႈ သႂ်ႇဝႆႉၵႃႈတီႈသီႇၸဵင်ႇမၼ်းၼၼ်ႉ ၼႃႈၼိုင်ႈသွင်ၶူၺ်ႇ ၼႃႈၼိုင်ႈသွင်ၶူၺ်ႇဢေႃႈ။ မၼ်းဢဝ်မႆႉဢႃႇၵႃႇသ ႁဵတ်းၵၢၼ်းႁၢပ်ႇလႄႈ ဢဝ်ၶမ်းဢုမ်ႇႁေႃႇသေယဝ်ႉ ဢဝ်ၵၢၼ်းႁၢပ်ႇၸိူဝ်းၼၼ်ႉ သွတ်ႇသႂ်ႇၵႃႈၼႂ်းၶူၺ်ႇၶမ်း ဢၼ်မီးၵႃႈတီႈၼႃႈတိူၵ်ႈၸိူဝ်းၼၼ်ႉ ဝႆႉပုၼ်ႈဢၼ်တၵ်းႁၢပ်ႇတိူၵ်ႈၼၼ်ႉဢေႃႈ။ မၼ်းၸဝ်ႈဢဝ်ၶမ်းလွတ်ႈငၢၼ်ႇ ႁဵတ်းပလၢင်ႇတီႈၽီဢပျတ်ႈ ဢၼ်ၼႃႈယၢဝ်းမၼ်းမီး 2 သွၵ်ႇၶိုပ်ႈ၊ ၼႃႈပွတ်းမၼ်းမီး သွၵ်ႇၶိုပ်ႈၼၼ်ႉဢေႃႈ။ မၼ်းဢဝ်ၶမ်းႁဵတ်းၶေႇရုၽိမ်ႇသွင်ပႃးဢေႃႈ။ မၼ်းတွင်ႈႁဵတ်းလႄႈ ဝႆႉၵႃႈၼိူဝ်ပလၢင်ႇတီႈၽီဢပျတ်ႈ ၵႃႈတီႈၼႃႈပွတ်းမၼ်းၼၼ်ႉ ယႄႈၽၢႆႇယႄႈပႃးဢေႃႈ။ မၼ်းႁဵတ်းၶေႇရုၽိမ်ႇပႃးၼိုင်ႈ ၵႃႈတီႈၼႃႈပွတ်းမၼ်းၽၢႆႇၼိုင်ႈ၊ ဢိၵ်ႇတင်းၶေႇရုၽိမ်ႇပႃးၼိုင်ႈ ၵႃႈတီႈၼႃႈပွတ်းမၼ်းၽၢႆႇၼိုင်ႈဢေႃႈ။ မၼ်းႁဵတ်းၵႃႈၼႂ်းတူဝ်ပလၢင်ႇ တီႈၽီဢပျတ်ႈၼၼ်ႉ ဢွၵ်ႇပဵၼ်ၶေႇရုၽိမ်ႇသွင်ပႃး ယႄႈၽၢႆႇယႄႈပႃးဢေႃႈ။ ၶေႇရုၽိမ်ႇသွင်ပႃးၼၼ်ႉ ၵီႈပိၵ်ႇၶဝ်ၶိုၼ်ႈၼိူဝ်လႄႈ ဢဝ်ပိၵ်ႇၶဝ်မုင်းႁူမ်ႇပလၢင်ႇတီႈၽီဢပျတ်ႈၼၼ်ႉယူႇ ဝၢႆႇၼႃႈတေႃႇၵၼ်ယူႇသေလႄႈ တူၺ်းပလၢင်ႇတီႈၽီဢပျတ်ႈၼၼ်ႉယူႇဢေႃႈ။ ႁူဝ်ၶေႃႈ ၶူင်ႇတီႈၵိၼ် ၵၼၢၼ်းဢွၼ်ႇ 10 တေႃႇထိုင် 16။ ၶဝ်ဢဝ်မႆႉဢႃႇၵႃႇသ ႁဵတ်းၶူင်ႇတီႈၵိၼ် ဢၼ်ၼႃႈယၢဝ်းမၼ်းမီး 2 သွၵ်ႇ၊ ၼႃႈပွတ်းမၼ်းသွၵ်ႇၼိုင်ႈ၊ ဢၼ်သုင်မၼ်း သွၵ်ႇၶိုပ်ႈဢေႃႈ။ ၶဝ်ဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇမၼ်းလႄႈ ႁဵတ်းၶိူင်ႈၶႅပ်းၶမ်း ဢၼ်လဵပ်ႈႁွပ်ႈၵႃႈတီႈၼိူဝ်ႁိမ်းမၼ်းသေဢေႃႈ။ ၶဝ်ႁဵတ်းၶႃႇပၢၼ်း ဢၼ်ၼႃႈပွတ်းမၼ်းမီးၽႃႇမိုဝ်းၼိုင်ႈ၊ ဢိၵ်ႇတင်းၶိူင်ႈၶႅပ်းၶမ်း ဢၼ်လဵပ်ႈႁွပ်ႈၵႃႈတီႈၼိူဝ်ႁိမ်းမၼ်းၼၼ်ႉဢေႃႈ။ ၶူၺ်ႇၶမ်းသီႇၶူၺ်ႇၵေႃႈ ၶဝ်လေႃႇႁဵတ်းလႄႈ ဢဝ်ၶူၺ်ႇၸိူဝ်းၼၼ်ႉ သႂ်ႇဝႆႉၵႃႈတီႈသီႇၸဵင်ႇမၼ်း ဢၼ်မီးၵႃႈၼိူဝ်တိၼ်မၼ်း သီႇၶွၼ်ၼၼ်ႉဢေႃႈ။ ၶူၺ်ႇၶမ်းၸိူဝ်းၼၼ်ႉ မီးၵႃႈတီႈႁိမ်းၶႃႇပၢၼ်းလႄႈ ပဵၼ်တီႈယူႇၵၢၼ်းႁၢပ်ႇ ဢၼ်တၵ်းႁၢပ်ႇၶူင်ႇတီႈၵိၼ်ၼၼ်ႉဢေႃႈ။ ပုၼ်ႈဢၼ်တၵ်းလႆႈဢဝ်ႁၢပ်ႇၶူင်ႇတီႈၵိၼ်ၼၼ်ႉၸိုင် ၶဝ်ဢဝ်မႆႉဢႃႇၵႃႇသ ႁဵတ်းၵၢၼ်းႁၢပ်ႇလႄႈ ဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇသေဢေႃႈ။ ၶိူင်ႈဢၼ်မီးၵႃႈၼိူဝ်ၶူင်ႇတီႈၵိၼ် ဢၼ်ဝႃႈ မေႃႈဢႅင်ႇလႂ် ၸေႃႉလႂ် ၵွၵ်းဢႅင်ႇပုၼ်ႈ ဢၼ်တၵ်းထွၵ်ႇ တၵ်းႁိူဝ်ႈလႂ် ဢိၵ်ႇတင်း ၵွၵ်းလႂ် ၸိူဝ်းၼၼ်ႉၵေႃႈ ၶဝ်ဢဝ်ၶမ်းလွတ်ႈငၢၼ်ႇႁဵတ်းဢေႃႈ။ ႁူဝ်ၶေႃႈ တီႈတႆႈၾႆး ၵၼၢၼ်းဢွၼ်ႇ 17 တေႃႇထိုင် 24။ ၶူင်ႇတီႈတႆႈၾႆးၵေႃႈ ၶဝ်ဢဝ်ၶမ်းလွတ်ႈငၢၼ်ႇႁဵတ်းဢေႃႈ။ မၼ်းတွင်ႈႁဵတ်းၶူင်ႇတီႈတႆႈၾႆးၼၼ်ႉ ၸႃႉၸဵမ်တိၼ်မၼ်း တင်းသဝ်မၼ်းဢေႃႈ။ ၵွၵ်းမၼ်း ပူမ်မၼ်း တင်းမွၵ်ႇမူဝ်မၼ်းၸိူဝ်းၼၼ်ႉ ဢွၵ်ႇၵႃႈၼႂ်းတူဝ်မၼ်း ပဵၼ်ၼိူဝ်ႉလဵဝ်ၵၼ်တင်းမၼ်းဢေႃႈ။ ၵိင်ႇႁူၵ်းၵိင်ႇ တႅၵ်ႇဢွၵ်ႇၵႃႈတီႈသွင်ၽၢၵ်ႇၶၢင်ႈမၼ်း ၽၢႆႇၼိုင်ႈ ၵိင်ႇၶူင်ႇတီႈတႆႈၾႆးသၢမ်ၵိင်ႇ၊ ၽၢႆႇၼိုင်ႈ ၵိင်ႇၶူင်ႇတီႈတႆႈၾႆးသၢမ်ၵိင်ႇဢေႃႈ။ ၽၢႆႇၼိုင်ႈ ၵႃႈတီႈၵိင်ႇမၼ်း ၵိင်ႇၼိုင်ႈ မီးၵွၵ်းသၢမ်လုၵ်ႈ ဢၼ်မိူၼ်ၸိူဝ်ႉၼင်ႇ မၢၵ်ႇပႃႇတမ်ႇၼၼ်ႉ ဢိၵ်ႇတင်း ပူမ်မၼ်း တင်းမွၵ်ႇမူဝ်မၼ်းဢေႃႈ။ ၼင်ႇၼၼ်လႄႈ ပဵၼ်တီႈၵိင်ႇႁူၵ်းၵိင်ႇ ဢၼ်တႅၵ်ႇဢွၵ်ႇ ၵႃႈတီႈၶူင်ႇတီႈတႆႈၾႆးၼၼ်ႉဢေႃႈ။ ၵႃႈတီႈတူဝ်သဝ်ၶူင်ႇတီႈတႆႈၾႆးၼၼ်ႉၵေႃႈ မီးၵွၵ်းသီႇလုၵ်ႈ ဢၼ်မိူၼ်ၵၼ် ၸိူဝ်ႉၼင်ႇ မၢၵ်ႇပႃႇတၢမ်ႇၼၼ်ႉ ဢိၵ်ႇတင်းပုမ်မၼ်း မၢၵ်ႇမူဝ်မၼ်းၸိူဝ်းၼၼ်ႉဢေႃႈ။ ပုၼ်ႈၵိင်ႇႁူၵ်းၵိင်ႇ ဢၼ်တႅၵ်ႇဢွၵ်ႇၵႃႈတီႈသဝ်ၶူင်ႇ တီႈတႂ်ႈၽႆးၼၼ်ႉ မီးပုမ်ၵႃႈတႂ်ႈငၢမ်ႈသွင်ၵိင်ႇ ဢၼ်ဢွၵ်ႇၵႃႈၼႂ်းတူဝ်မၼ်းလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းၼၼ်ႉ ပုမ်ၼိုင်ႈ ၵႃႈတႂ်ႈငၢမ်ႈသွင်ၵိင်ႇ ဢၼ်ဢွၵ်ႇၵႃႈၼႂ်းတူဝ်မၼ်းလႄႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းၼၼ်ႉ ပုမ်ၼိုင်ႈ ၵႃႈတႂ်ႈငၢမ်ႈသွင်ၵိင်ႇ ဢၼ်ဢွၵ်ႇၵႃႈၼႂ်းတူဝ်မၼ်းၼၼ်ႉ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းၼၼ်ႉ ပုမ်ၼိုင်ႈဢေႃႈ။ ပုမ်မၼ်း ဢိၵ်ႇတင်းၵိင်ႇမၼ်းတင်းလၢႆ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းလႄႈ ၶူင်ႇတီႈတႂ်ႈၽႆးၼၼ်ႉ တင်းသဵင်ႈတင်းမူတ်း ဢဝ်ၶမ်းလွတ်ႈငၢၼ်ႇတွင်ႈႁဵတ်းဢေႃႈ။ ၵွၵ်းတႂ်ႈၽႆးၸဵတ်းဢၼ် ဢိၵ်ႇတင်းၵိမ်းၺၢပ်ႈၽႆး တင်းၵွၵ်းပုၼ်ႈ ဢၼ်တၵ်းၶၢမ်ႇဢဝ် ဢၼ်ၺၢပ်ႈၽႆးပႅၼ်ႈၼၼ်ႉၵေႃႈ ၶဝ်ဢဝ်ၶမ်းလွတ်ႈငၢၼ်ႇႁဵတ်းဢေႃႈ။ ၶဝ်ဢဝ်ၶမ်းလွတ်ႈငၢၼ်ႇ တလၢၼ်ႇတၢၼ်ႇ ႁဵတ်းၼိုင်ႈၶူင်ႇတီႈတႂ်ႈၽႆး ဢိၵ်ႇတင်းၶိူင်ႈမၼ်း ၵႃႈမီးတင်းသဵင်ႈတင်းလူင်ဢေႃႈ။ ႁူဝ်ၶေႃႈ ယိတ်းပလၢင်ႇၼၢမ်ႇသႃႇ ၸုတ်ႇၽႆး ၵၼၢၼ်းဢွၼ်ႇ 25 တေႃႇထိုင် 29။ ၼႄးၼိုင်ႈၸမ်ႉ ၶဝ်ဢဝ်တင်းမႆႉဢႃႇၵႃႇသ ႁဵတ်းယိတ်းပလၢင်ႇ တီႈဢၼ်ၸုတ်ႇၽႆးၼၢမ်ႇသႃႇဢေႃႈ။ ယိတ်းပလၢင်ႇၼၼ်ႉ ၼႃႈယၢဝ်းမၼ်း 1 သွၵ်ႇ၊ ၼႃႈပွတ်းမၼ်း 1 သွၵ်ႇ ပဵၼ်သီႇၸဵင်ႇၶိူင်ႈလႄႈ ဢၼ်သုင်မၼ်းမီး 2 သွၵ်ႇဢေႃႈ။ ၶဝ်လႅမ်မၼ်းၵေႃႈ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းဢေႃႈ။ ၶဝ်ဢဝ်ၶမ်းလွတ်ႈငၢၼ်ႇ ဢုမ်ႇႁေႃႇမၼ်း ၼႃႈၼိူဝ်ႉမၼ်း တင်းၼႃႈႁိမ်းမၼ်း တင်းၶဝ်လႅမ်မၼ်း ၸိူဝ်းၼၼ်ႉလႄႈ ႁဵတ်းၶိူင်ႈၶႅပ်းၶမ်း ဢၼ်သႂ်ႇလဵပ်ႈႁွပ်ႈၵႃႈႁိမ်းၼိူဝ်မၼ်းသေဢေႃႈ။ ၵႃႈတႂ်ႈၶိူင်ႈၶႅပ်းၶမ်း ၵႃႈတီႈၸဵင်ႇယိတ်းပလၢင်ႇသွင်ၼႃႈၼၼ်ႉ မၼ်းႁဵတ်းၶူၺ်ႇၶမ်း သႂ်ႇယေႈၼႃႈသွင်ၶူၺ်ႇလႄႈ ပဵၼ်သွတ်ႇၵၢၼ်းပုၼ်ႈဢၼ်တၵ်းႁၢပ်ႇယိတ်းပလၢင်ႇဢေႃႈ။ ၵၢၼ်းၸိူဝ်းၼၼ်ႉၵေႃႈ ၶဝ်ဢဝ်မႆႉဢႃႇၵႃႇသႁဵတ်းလႄႈ ဢဝ်ၶမ်းလွတ်ႈငၢၼ်ႇဢုမ်ႇႁေႃႇသေဢေႃႈ။ ၶဝ်ၽေႃႇႁဵတ်းၸိူဝ်ႉၼင်ႇၼၼ် မေႃယႃၶဝ်ၸၢင်ႈၽေႃႇႁဵတ်း ယႃႈယႃၼၼ်ႉ ၼမ်ႉမၼ်းဢၼ်မူတ်းၸၢင်ႇ ပုၼ်ႈဢၼ်တၵ်းတႃးၼၼ်ႉ ဢိၵ်ႇတင်းၼၢမ်ႇသႃႇ ပုၼ်ႈဢၼ်တၵ်းၸုတ်ႇၽႆး ဢၼ်ဢဝ်တင်းမဵဝ်းၼၢမ်ႇသႃႇ ၽေႃႇႁဵတ်းၸွမ်းၼင်ႇပိင်ႇၺႃႇမေႃယႃ ဢၼ်ၸၢင်ႈၽေႃႇႁဵတ်း ဢၼ်ႁွမ်ဢၼ်ႁူၺ်းၼၼ်ႉဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 38။ ႁူဝ်ၶေႃႈ ယိတ်းပလၢင်ႇ ယိတ်းဢၼ်ၸုတ်ႇၽႆး ၵၼၢၼ်းဢွၼ်ႇ 1 တေႃႇထိုင် 7။ ၼႄးၼိုင်ႈၸမ်ႉ ၶဝ်ဢဝ်မႆႉဢႃႇၵႃႇသ ႁဵတ်းယိတ်းပလၢင်ႇ တီႈဢၼ်တၵ်းၸုတ်ႇၽႆး ဢၼ်ၼႃႈယၢဝ်းမၼ်းမီး 5 သွၵ်ႇ ၼႃႈပွတ်းမၼ်း 5 သွၵ်ႇလႄႈ ပဵၼ်သီႇၸဵင်ႇၶိူင်ႈဝႆႉၼၼ်ႉဢေႃႈ။ ဢၼ်သုင်မၼ်းၵေႃႈမီး 3 သွၵ်ႇဢေႃႈ။ ၶဝ်ႁဵတ်းၶဝ်လႅမ်သီႇလႅမ်ႈ သႂ်ႇၵႃႈၼိူဝ်သီႇၸဵင်ႇမၼ်းဢေႃႈ။ ၶဝ်လႅမ်ၸိူဝ်းၼၼ်ႉ ပဵၼ်ၼိူဝ်ႉလဵဝ်ၵၼ်တင်းမၼ်းလႄႈ ဢဝ်တွင်းလိူင် ဢုမ်ႇႁေႃႇသေဢေႃႈ။ ၶဝ်ဢဝ်တွင်းလိူင် ႁဵတ်းၶိူင်ႈပိူင်ၵႃႈ ဢၼ်ၸပ်းသႅင်ႇၵၼ်တင်းယိတ်းပလၢင်ႇ တင်းသဵင်ႈတင်းလူင် ဢၼ်ဝႃႈ မေႃႈမၼ်း ၸေႃႉၽႅပ်ႉမၼ်း ဝၢၼ်ႇမၼ်း ၶေႃဢၼ်ၵွင်ႉၼိူဝ်ႉမၼ်းလႄႈ လင်ပၢၼ်းမၼ်းလႄႈၼၼ်ႉဢေႃႈ။ ၶဝ်ႁဵတ်းတႃႇၶႃႇတွင်းလိူင် ပုၼ်ႈယိတ်းပလၢင်ႇၼၼ်ႉလႄႈ ဝႆႉၵႃႈတႂ်ႈၶႃႇပၢၼ်းမၼ်း ႁႂ်ႈၶိုတ်းထိုင်ၵႃႈတီႈၶိူင်ႈၵၢင်မၼ်းလႄႈ ဢဝ်တင်းတွင်းလိူင် လေႃႇႁဵတ်းၶူၺ်ႇသီႇၶူၺ်ႇ သႂ်ႇၵႃႈတီႈသီႇၸဵင်ႇတႃႇၶႃႇၼၼ်ႉ ဝႆႉပုၼ်ႈတီႈဢၼ်တၵ်းသွတ်ႇၵၢၼ်းဢေႃႈ။ ၶဝ်ဢဝ်မႆႉဢႃႇၵႃႇသ ႁဵတ်းၵၢၼ်းႁၢပ်ႇလႄႈ ဢဝ်တွင်းလိူင် ဢုမ်ႇႁေႃႇသေယဝ်ႉ ဢဝ်ၵၢၼ်းႁၢပ်ႇၸိူဝ်းၼၼ်ႉ သွတ်ႇသႂ်ႇဝႆႉၵႃႈၼႂ်းၶူၺ်ႇ ၵႃႈတီႈသွင်ၽၢၵ်ႇယိတ်းပလၢင်ႇလႄႈ ပဵၼ်ပုၼ်ႈဢၼ်တၵ်းႁၢပ်ႇမၼ်းဢေႃႈ။ ၶဝ်ဢဝ်ပႅၼ်ႈႁဵတ်းမၼ်း ႁႂ်ႈၵႃႈၼႂ်းမၼ်း ပွင်ႇပဵၼ်ပိဝ်ဝႆႉဢေႃႈ။ ႁူဝ်ၶေႃႈ ၵွၵ်းပုၼ်ႈဢၼ်သုၵ်ႈ ၵၼၢၼ်းဢွၼ်ႇ 8။ ၶဝ်ဢဝ်မၢၼ်ႇၸမ်ႈ တွင်းလိူင် ဢၼ်မႄႈယိင်းၶဝ်ဢဝ်မႃးၸုၵၼ် တုမ်ၵၼ် ၵႃႈတီႈၽၢႆႇၼႃႈၽၵ်းတူသုမ်ႉထဵင်ၸဝ်ႈ တီႈၸု တီႈတုမ်ပရိသၢတ်ႈၸိူဝ်းၼၼ်ႉလႄႈ ႁဵတ်းၵွၵ်းတွင်းလိူင်လူင် တင်းတိၼ်တွင်းလိူင်မၼ်းဢေႃႈ။ ႁူဝ်ၶေႃႈ ႁူဝ်ႉဝၢင်း ၵၼၼ်းဢွၼ်ႇ 9 တေႃႇထိုင် 20။ ဢၼ်တၵ်းၵၢင်ႈႁဵတ်းႁူဝ်ႉဝၢင်းသုမ်ႉထဵင်ၸဝ်ႈၸမ်ႉ ၶဝ်ဢဝ်ပိၵ်ႉၶျေႃး ဢၼ်ၼႃႈယၢဝ်းမၼ်းမီး 100 သွၵ်ႇၼၼ်ႉ ႁဵတ်းၽႃႈၵၢင်ႈပုၼ်ႈၼႃႈတၢင်းၸၢၼ်းဢေႃႈ။ ပုၼ်ႈၽႃႈၵၢင်ႈၼၼ်ႉ ၶဝ်ႁဵတ်းသဝ် 21 တင်းတီႈသုပ်းတိၼ်တွင်းလိူင် 21 ဢေႃႈ။ တဵမ်တီႈသဝ် ဢိၵ်ႇတင်းႁၢဝ်းၸိူဝ်းၼၼ်ႉ ပဵၼ်ငိုၼ်းဢေႃႈ။ ပုၼ်ႈၼႃႈတၢင်းႁွင်ႇၵေႃႈ မီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 100 သွၵ်ႇ ဢိၵ်ႇတင်းသဝ် 21 တီႈသုပ်းတိၼ်တွင်းလိူင် 21 တဵမ်ငိုၼ်း တီႈသဝ် ဢိၵ်ႇတင်းႁၢဝ်းငိုၼ်းၸိူဝ်းၼၼ်ႉဢေႃႈ။ ပုၼ်ႈၼႃႈ ပွတ်းၽၢႆႇတၢင်းဝၼ်းတူၵ်း မီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 50 သွၵ်ႇ ဢိၵ်ႇတင်းသဝ် 11 တီႈသုပ်းတိၼ် 10 တဵမ်ငိုၼ်း တီႈသဝ် ဢိၵ်ႇတင်းႁၢဝ်းငိုၼ်းၸိူဝ်းၼၼ်ႉဢေႃႈ။ ပုၼ်ႈၼႃႈၽၢႆႇတၢင်းဝၼ်းဢွၵ်ႇၵေႃႈ ၼႃႈပွတ်းမၼ်းမီး 50 သွၵ်ႇဢေႃႈ။ ပုၼ်ႈဢၼ်တၵ်းၵၢင်ႈႁိမ်းၽၵ်းတူၽၢႆႇၼိုင်ႈၼၼ်ႉ မီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 15 သွၵ်ႇ ဢိၵ်ႇတင်းသဝ်သၢမ်လႅမ်ႈ တင်းတီႈသုပ်းတိၼ်သၢမ်ဢၼ်ဢေႃႈ။ ပုၼ်ႈႁိမ်းၽၵ်းတူၽၢႆႇၼိုင်ႈၵေႃႈ မီးၽႃႈၵၢင်ႈ ဢၼ်ၼႃႈယၢဝ်းမၼ်းမီး 15 သွၵ်ႇ ဢိၵ်ႇတင်းသဝ်သၢမ်လႅမ်ႈ တင်းတီႈသုပ်းတိၼ်သၢမ်ဢၼ်ဢေႃႈ။ ၽႃႈၵၢင်ႈ ဢၼ်ၵၢင်ႈႁဵတ်းႁူဝ်ႉဝၢင်းၼၼ်ႉ ၵႃႈမီးတင်းသဵင်ႈတင်းလူင် ပဵၼ်ပိၵ်ႉၶျေႃးဢေႃႈ။ သဝ်ၸိူဝ်းဢၼ်တဵမ်ဝႆႉ တင်းတီႈသုပ်းတိၼ်တွင်းလိူင်လႂ် တဵမ်ငိုၼ်းလႂ်လႄႈ ဝၢၼ်ႇဢၼ်ၶၢမ်ႇႁူဝ်သဝ်ၸိူဝ်းၼၼ်ႉဢေႃႈ။ ဢဝ်တင်းငိုၼ်းဢုမ်ႇႁေႃႇသေဢေႃႈ။ ႁၢဝ်းသဝ်ဝၢင်း ၵႃႈမီးတင်းသဵင်ႈတင်းလူင်ၼၼ်ႉ ပဵၼ်ႁၢဝ်းငိုၼ်းဢေႃႈ။ ၽႃႈၵၢင်ႈ ပုၼ်ႈဢၼ်တၵ်းၵၢင်ႈလွတ်ႈၽၵ်းတူႁူဝ်ႉဝၢင်းၼၼ်ႉ ပဵၼ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တင်းပိၵ်ႉၶျေႃးဢၼ်တၢမ်ႇၵၢမ်းၵၼ် ႁၢင်ႈၶိူင်ႈတေႃႇႁဵတ်းၼၼ်ႉလႄႈ ၼႃႈယၢဝ်းမၼ်းမီး 20 သွၵ်ႇ ဢၼ်သုင်ၼႂ်းၼႃႈပွတ်းမၼ်း 5 သွၵ်ႇလႄႈ ပဵၼ်ၼႄးလဵဝ်ၵၼ်တင်းၽႃႈၵၢင်ႈ ဢၼ်ၵၢင်ႈႁူဝ်ႉဝၢင်းၼၼ်ႉဢေႃႈ။ သဝ်ၽၵ်းတူႁူဝ်ႉဝၢင်း မီးသီႇလႅမ်ႈလႄႈ တဵမ်ဝႆႉတင်းတီႈသုပ်းတိၼ်တွင်းလိူင်သီႇဢၼ် တင်းတဵမ်ငိုၼ်းမၼ်း တင်းႁၢဝ်းမၼ်း တင်းဝၢၼ်ႇမၼ်း ၶၢမ်ႇႁူဝ်သဝ်မၼ်း ဢၼ်ဢဝ်တင်းငိုၼ်းဢုမ်ႇႁေႃႇၼၼ်ႉဢေႃႈ။ လၵ်းသုမ်ႉထဵင်ၸဝ်ႈ ၵႃႈမီးတင်းသဵင်ႈတင်းလူင် ဢိၵ်ႇတင်းလၵ်းဢၼ်ပၵ်းၸွမ်းႁိမ်းႁူဝ်ႉဝၢင်းမၼ်း ၵႃႈမီးတင်းသဵင်ႈတင်းလူင် ပဵၼ်တွင်းလိူင်ဢေႃႈ။ ႁူဝ်ၶေႃႈ ၶိူင်ႈဢၼ်သုင်းတိုဝ်း ၵၼၼ်းဢွၼ်ႇ 21 တေႃႇထိုင် 31။ ဢၼ်ၼပ်ႉ ဢၼ်ဢၢၼ်ႇၼႆႉၸမ်ႉ ပဵၼ်ၸရၢင်းသုမ်ႉထဵင်ၸဝ်ႈ ဢၼ်ဝႃႈ သုမ်ႉထဵင်ၸဝ်ႈ ၶိူင်ႈဢၼ်ၶၢမ်ႇသၢၵ်ႈသေႇ ဢၼ်မႅၼ်ႈၸွမ်းၼင်ႇဢၼ် ဢိသမႃႇ လုၵ်ႈၸၢႆးယဵတ်ႉပရောႁိတ်ႈ ဢႃႇရုၼ်ႇ ဢဝ်ၶိူင်ႈပိူင်ပုၼ်ႈဢၼ်ၵူၼ်းမဵဝ်းဢိသရေးလႃႉၶဝ် တၵ်းပွင်ႁဵတ်းဢမူႉၸဝ်ႈ ၸိူဝ်းၼၼ်ႉ ၼပ်ႉဢၢၼ်ႇၸွမ်းၵႃႈၼင်ႇ ဢၼ်မေႃးသေႇၸီႇယၢင်ႇဝႆႉၼၼ်ႉဢေႃႈ။ ၵႃႈဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉတီႈမေႃးသေႇၼၼ်ႉၸိုင် ပေႇၸလေႇလႃႉ လုၵ်ႈၸၢႆးဢုရိ ဢၼ်ပဵၼ်လုၵ်ႈၸၢႆးႁုရၵႃႇ ၼႂ်းၸိူဝ်ႉၶိူဝ်းယုတႃႉၼၼ်ႉ ႁဵတ်းဢေႃႈ။ လိူဝ်သေၼၼ်ႉ ဢႁေႃႇလျႃႇၽႃႉ လုၵ်ႈၸၢႆးဢႁိသမၵ်ႉ ၵႃႈၼႂ်းၸိူဝ်ႉၶိူဝ်းတၢၼ်ႇ ဢၼ်ၸၢင်ႈႁဵတ်းဢၼ်မေႃတွင်ႈမေႃၶႅၵ်ႇ တၢင်းႁဵတ်းဢၼ်ၸၢင်ႈၵျၢမ်ႇႁဵတ်း ဢၼ်လၢၵ်ႇလၢၵ်ႇလၢႆးလၢႆး တၢင်းႁဵတ်းဢၼ်ၸၢင်ႈဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃး တမ်ႇၵၢမ်းၵၼ် ႁၢင်ႈၶိူင်ႈတေႃႇႁဵတ်းၸိူဝ်းၼၼ်ႉၵေႃႈ မီးလူၺ်ႈၵၼ်တင်းမၼ်းဢေႃႈ။ ၶၼ်ၶမ်း ဢၼ်ဢဝ်ႁႂ်ႈလႆႈႁဵတ်းထႃႇၼႃႉတီႈမူတ်းၸၢင်ႇ ႁႂ်ႈယဝ်ႉတူဝ်ႈ ဢၼ်ဝႃႈၶမ်း ဢၼ်ဢဝ်လူႇဢဝ်တၢၼ်းၼၼ်ႉ ၸမ်ႉၸွမ်းလူၺ်ႈၼမ်ႉၼၵ်း ငိုၼ်းၵႅပ်ႈသၶေႇလၼၼ်ႉ မီး 29 တလၢၼ်ႇတၢၼ်ႇ၊ တင်းၵႅပ်ႈသၶေႇလ 730 ၵႅပ်ႈဢေႃႈ။ ငိုၼ်းဢၼ်ပရိသၢတ်ႈ ဢၼ်ၶဝ်ႈပႃးၼႂ်းၸရၢင်းၸိူဝ်းၼၼ်ႉပၼ်ၼၼ်ႉ ပဵၼ် 100 တလၢၼ်ႇတၢၼ်ႇ၊ တင်းၵႅပ်ႈသၶေႇလ 1775 ၵႅပ်ႈဢေႃႈ။ ၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ၼပ်ႉဢၢၼ်ႇ ၶဝ်ႈပႃးၼႂ်းၸရၢင်း ၵူႈၵေႃႉ ဢၼ်ၸႃႉၸဵမ်ဢသၢၵ်ႈလႆႈ 21 လႄႈ ဢသၢၵ်ႈလိူဝ် 20 ၵႂႃႇၵႃႈမီး တင်းသဵင်ႈတင်းလူင် ဢၼ်မီးၵူၼ်း 603,550 ၸိူဝ်းၼၼ်ႉ ၸွမ်းလူၺ်ႈၼမ်ႉၼၵ်းငိုၼ်းၸဝ်ႈသၶေႇလၼၼ်ႉလႄႈ ဢွၼ်ၵၼ်ပၼ် ယေႇၵေႃႉယေႇၽေႇၵႃႇ ဢၼ်ဝႃႈ ၶိုင်ႈၵျၢပ်ႈၶိုင်ႈဢေႃႈ။ ငိုၼ်း 100 တလၢၼ်ႇတၢၼ်ႇၼၼ်ႉ ပဵၼ်ပုၼ်ႈဢၼ်တၵ်းလေႃႇႁဵတ်း တီႈသုပ်းတိၼ်ထႃႇၼ တီႈမူတ်းၸၢင်ႇတီႈ တင်းဢၼ်သုပ်းတိၼ်ၽႃႈၵင်ႈ ၵႃႈၼႂ်းဢၼ်ဝႃႈ ဢဝ်ငိုၼ်း 100 တလၢၼ်ႇတၢၼ်ႇ ႁဵတ်းတီႈသုပ်းတိၼ် 100 ၼၼ်ႉ ယေႇဢၼ် ယေႇတလၢၼ်ႇတၢၼ်ႇဢေႃႈ။ ၶဝ်ဢဝ်ငိုၼ်းဢၼ်ၵိုတ်းဢၼ်ၵႅၼ်ႇ 1775 ၵျၢပ်ႈၼၼ်ႉ ႁဵတ်းတႅမ်သဝ်လႂ် တင်းႁၢဝ်းသဝ်လႂ် ဢုမ်ႇႁေႃႇဝၢၼ်ႇဢၼ်ၶၢမ်ႇႁူဝ်ၶဝ်လႂ်ဢေႃႈ။ ၶၼ်ၸၢင်ႈတွင်းလိူင် ဢၼ်လူႇဢၼ်တၢၼ်းၼၼ်ႉ မီး 70 တလၢၼ်ႇတၢၼ်ႇ တင်းၵျၢပ်ႈသၶေႇလ 1400 ၵျၢပ်ႈဢေႃႈ။ ၶဝ်ဢဝ်တွင်းလိူင် ႁဵတ်းတီႈသုပ်းတိၼ်ၽၵ်းတူသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ယိတ်ႉပလၢင်ႇတွင်းလိူင် တႃႇၶႃႇတွင်းလိူင် ၶိူင်ႈပိူင်ယိတ်ႉပရောႁိတ် ဢၼ်ၵႃႈမီးတင်းသဵင်ႈတင်းလူင် ဢိၵ်ႇတင်းတီႈသုပ်းတိၼ်ႁူဝ်ႉဝၢင်း ဢၼ်ၵၢင်လႂ် တီႈသုပ်းတိၼ်ၽၵ်းတူႁူဝ်ႉဝၢင်းလႂ် လၵ်းသုမ်ႉထဵင်ၸဝ်ႈလႂ် လၵ်းဢၼ်ပၵ်းလွမ်ႉႁွပ်ႈႁူဝ်ႉဝၢင်းလႂ် ၵႃႈမီးတင်းသဵင်ႈတင်းလူင်ဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 39 ႁူဝ်ၶေႃႈ ၶူဝ်းၼုင်ႈပုၼ်ႈၵူၼ်းမူတ်းၸၢင်ႇ ၵၼၢၼ်းဢွၼ်ႇ 1 တေႃႇထိုင် 7။ ၶဝ်ဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ႁဵတ်းၶူဝ်းၼုင်ႈၶူဝ်းမႆ ပုၼ်ႈဢၼ်တၵ်းၵိုတ်းႁၢပ်ႇဢမူႉၸဝ်ႈ ၵႃႈတီႈထႃႇၼ တီႈမူတ်းၸၢင်ႇ ဢိၵ်ႇတင်းၶူဝ်းၼုင်ႈၶူဝ်းမႆ ဢၼ်မူတ်းၸၢင်ႇပုၼ်ႈဢႃႇရုင်ႇၼၼ်ႉ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ ၶဝ်ဢဝ်ၶမ်း ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တင်းပိၵ်ႉၶျေႃး ႁဵတ်းသိူဝ်ႈသုပ်းဢေႃႈ။ ၶဝ်ၶဵၼ်ႇပႃးၶမ်းလႄႈ ထႅၵ်ႇထိူဝ်ႁဵတ်းၸိူၵ်ႈၶမ်းသေယဝ်ႉ တမ်ႇၵႂၢမ်းၵၼ် တေႃးႁဵတ်းၵႃႈၼႂ်းၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ဢိၵ်ႇတင်းပိၵ်ႉၶျေႃးၼၼ်ႉဢေႃႈ။ ၶဝ်ႁဵတ်းသၢႆတွႆႇသွင်သဵၼ်ႈ ဢၼ်ႁႂ်ႈမၼ်းႁွႆႈၸပ်းၵၼ်လႄႈ ၵႃႈတီႈႁိမ်းသုတ်းမၼ်းသွင်ၽၢႆႇၼၼ်ႉ ႁွႆႈၸပ်းၵၼ်ယူႇဢေႃႈ။ သၢႆႁတ်ႉဢႅဝ် ဢၼ်ႁၢင်ႈၶိူင်ႈ ဢၼ်ၸပ်းသႅင်ႇၵၼ်တင်း ဢၼ်ၼုင်ႈသိူဝ်ႈသုပ်း ဢၼ်မီးၵႃႈတီႈမၼ်းၼၼ်ႉ ပဵၼ်ၼိူဝ်ႉလဵဝ်ၵၼ်တင်းသိူဝ်ႈသုပ်းၼၼ်ႉလႄႈ ပဵၼ်မိူၼ်ၸိူင်ႉၼင်ႇတူဝ်မၼ်းဢေႃႈ။ ၶဝ်ဢဝ်ၶမ်း ဢိၵ်ႇတင်းၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃး ႁဵတ်းၵႃႈၼင်ႇဢၼ်ထႃႇဝရႃႉၽြႃး ၸီႇယၢင်ႇဝႆႉတီႈမေႃးသေႇၼၼ်ႉဢေႃႈ။ ၶဝ်သူၺ်းသႅင်ၸၢႆးၶႃးယွတ်ႇသွင်လုၵ်ႈလႄႈ ဢဝ်ဢၵ်ႉၶရႃႇတူဝ်လိၵ်ႈ ၸွမ်းလူၺ်ႈၼႃႇမၸိုဝ်ႈသဵင် ၵူၼ်းမဵဝ်းဢိသရေးလတင်းလၢႆ တၢင်ႇသႂ်ႇ မိူၼ်ၸိူင်ႉၼင်ႇဢၼ်ဢဝ်တၢင်ႇသႂ်ႇဝႆႉၵႃႈၼိူဝ်တၼ်းသိၵ်ႈၼၼ်ႉသေယဝ်ႉ ဢဝ်သႂ်ႇဝႆႉၵႃႈၼႂ်းႁိူၼ်းၶမ်းမၼ်းဢေႃႈ။ ၸွမ်းၼင်ႇထႃႇဝရႃႉၽြႃး သင်ႇလၢတ်ႈဝႆႉၵႃႈတီႈမေႃးသေႇၼၼ်ႉလႄႈ မၼ်းဢဝ်သႅင်ၼၼ်ႉသႂ်ႇဝႆႉၵႃႈၼိူဝ်သၢႆတွႆႇသိူဝ်ႈသုပ်းၼၼ်ႉလႄႈ ႁႂ်ႈပဵၼ်သႅင် ပုၼ်ႈဢၼ်မၼ်းၸဝ်ႈတၵ်းၶုၵ်းၸႂ်လႆႈ ၶႂ်ႈၸႂ်ထူပ်းၵူၼ်းမဵဝ်းဢိသရေးလ ၸိူဝ်းၼၼ်ႉဢေႃႈ။ ႁူဝ်ၶေႃႈ ၶိူင်ႈဝႆႉၼႃႈဢူၵ်း။ ၵၼၢၼ်းဢွၼ်ႇ 8 တေႃႇထိုင် 21။ မၼ်းဢဝ်ၶမ်းတင်းၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် ပိၵ်ႉၶျေႃးတမ်ႇၵႂၢမ်းၵၼ် တေႃးႁဵတ်းသိူဝ်ႈသုပ်းၼၼ်ႉဢေႃႈ။ တူပ်ႉႁဵတ်းသွင်ထၢပ်ႈလႄႈ ၼႃႈယၢဝ်းမၼ်း ၶိူပ်ႇၼိုင်ႈ ၼႃႈပွတ်းမၼ်း ၶိူပ်ႇၼိုင်ႈ ပဵၼ်သီႇၸဵင်ႇ ၶိူင်ႈဝႆႉဢေႃႈ။ ၵႃႈတီႈၶိူင်ႈဝႆႉၼႃႈဢူၵ်းမၼ်းၸမ်ႉ ၸီႇသႅင်ဢၼ်မျၢတ်ႈလီ သီႇထႅဝ်ဢေႃႈ။ ထႅဝ်ပထမၸမ်ႉ ပဵၼ်သႅင်လႅင် ဢုၵ်ႉသၽုရႃး တင်းမျႃႉဢေႃႈ။ ထႅဝ်တုတိယၸမ်ႉ ပဵၼ်ပတ်ႉတမျႃး ၼီႇလႃႇ တင်းၸိင်ႇဢေႃႈ။ ထႅဝ်တတိယၸမ်ႉ ပဵၼ်ဝႃႇၵိၼ်ႇသု မႁုရႃႇ တင်းၵေႃႇမုတ်ႉဢေႃႈ။ ထႅဝ်သတုတ်ႉထၸမ်ႉ ပဵၼ်သႅင် မႅၵ်ႉယွႆး ၸၢႆးၶႃးယွတ်ႇ တင်းၼၵႃးသွႆႇဢေႃႈ။ သႅင်ႁင်းၽႂ်ႁင်းမၼ်းၸိူဝ်းၼၼ်ႉ ဢဝ်ၸီႇသႂ်ႇ ၵႃႈၼႂ်းႁိူၼ်းၶမ်းမၼ်းၼၼ်ႉဢေႃႈ။ သႅင်ၸိူဝ်းၼၼ်ႉ ၸွမ်းၵႃႈၼင်ႇၼႃႇမၸိုဝ်ႈသဵင် ၵူၼ်းမဵဝ်းဢိသရေးလၼၼ်ႉလႄႈ မီး 12 လုၵ်ႈ ၸွမ်းၵႃႈၼင်ႇ ၼႃႇမၸိုဝ်ႈသဵင်ၶဝ်မီးၼၼ်ႉဢေႃႈ။ ပဵၼ်မိူၼ်ၸိူဝ်ႉၼင်ႇ ဢၼ်ဢဝ်ဢၵ်ႉၶရႃႇတူဝ်လိၵ်ႈ တၢင်ႇသႂ်ႇဝႆႉၵႃႈၼိူဝ်တၼ်းသိၵ်ႈၼၼ်ႉလႄႈ ပဵၼ်ပုၼ်ႈမဵဝ်း 12 ပႃး ဢၼ်ႁင်းၽႂ်ႁင်းမၼ်း ၵႃႈၼင်ႇၼႃႇမၸိုဝ်ႈသဵင်ၶဝ်မီးၼၼ်ႉဢေႃႈ။ ၵႃႈတီႈၽၢႆႇၼိူဝ်ၶိူင်ႈဝႆႉၼႃႈဢူၵ်းၼၼ်ႉ ၶဝ်ဢဝ်ၶမ်းလွတ်ႈငၢၼ်ႇႁဵတ်း သၢႆလိမ်ႇၵဵဝ်ႈ ဢၼ်ၽၼ်းႁဵတ်းၼၼ်ႉသႂ်ႇဢေႃႈ။ ၶဝ်ႁဵတ်းၶူၺ်ႇၶမ်းသွင်ဢၼ် ဢိၵ်ႇတင်းၶူၺ်ႇမွၵ်ႇၶမ်းသွင်လူင်လႄႈ ဢဝ်ၶူၺ်ႇသွင်ဢၼ်ၼၼ်ႉ သႂ်ႇဝႆႉၵႃႈတီႈၸဵင်ႇၶိူင်ႈဝႆႉၼႃႈဢူၵ်းၼၼ်ႉသွင်ၸဵင်ႇဢေႃႈ။ ၶဝ်ဢဝ်သၢႆၶမ်းဢၼ်ၽၼ်းဝႆႉ သွင်သဵၼ်ႈၼၼ်ႉ သွတ်ႇသႂ်ႇ ၵႃႈၼႂ်းၶူၺ်ႇသွင်ၶူၺ်ႇ ဢၼ်မီးၵႃႈတီႈၸဵင်ႇၶိူင်ႈဝႆႉၼႃႈဢူၵ်းၼၼ်ႉဢေႃႈ။ ပၢႆသၢႆဢၼ်ၽၼ်းဝႆႉသွင်သဵၼ်ႈၼၼ်ႉ ၽၢႆႇၼိုင်ႈၸိုင် ၶဝ်မတ်ႉၸပ်းၵႃႈတီႈ လူင်မွၵ်ႇၶမ်းသွင်ဢၼ်ၼၼ်ႉဝႆႉလႄႈ ဢဝ်သႂ်ႇၵႃႈၼိူဝ်သၢႆတွႆႇသိူဝ်ႈသုပ်း ၵႃႈတီႈၽၢႆႇၼႃႈမၼ်းဢေႃႈ။ ၶဝ်သမ်ႉႁဵတ်းၶူၺ်ႇၶမ်းသွင်ဢၼ်လႄႈ ဢဝ်သႂ်ႇဝႆႉၵႃႈတီႈၸဵင်ႇၶိူင်ႈဝႆႉၼႃႈဢူၵ်းၼၼ်ႉသွင်ၸဵင်ႇ ၵႃႈတီႈႁိမ်းမၼ်းၼၼ်ႉ မီးၽၢႆႇတၢမ်းၼႂ်းလႄႈ တေႃႇၸပ်းၵၼ်တင်းၼႃႈသိူဝ်ႈသုပ်းၼၼ်ႉဢေႃႈ။ ၶူၺ်ႇၶမ်းတၢင်ႇဢၼ်ၵေႃႈ ၶဝ်ႁဵတ်းထႅင်ႈသွင်ဢၼ်လႄႈ ဢဝ်သႂ်ႇဝႆႉၵႃႈတီႈသၢႆတွႆႇသိူဝ်ႈသုပ်း ၵႃႈႁိမ်းတႂ်ႈမၼ်း ၵႃႈတီႈၼႃႈမၼ်းၼၼ်ႉ ၵႃႈၼိူဝ်တီႈဢၼ်သိူဝ်ႈသုပ်းတင်းလၢႆႁတ်းဢႅဝ် ဢၼ်ႁၢင်ႈၶိူင်ႈၼၼ်ႉ သိုပ်ႇၵႂၢမ်းၵၼ်ၼၼ်ႉဢေႃႈ။ ၶဝ်ဢဝ်မႆႉဢၼ်သွမ်ႇမတ်ႉတွႆႇၶူၺ်ႇၶမ်းၶိူင်ႈဝႆႉၼႃႈဢူၵ်းသွင်ဢၼ် ဢိၵ်ႇတင်းၶူၺ်ႇၶမ်းသိူဝ်ႈသုပ်းသွင်ဢၼ်ၼၼ်ႉ ၸပ်းၵၼ်ဝႆႉဢေႃႈ။ ၼင်ႇၼၼ်လႄႈ ၶိူင်ႈဝႆႉၼႃႈဢူၵ်းၼၼ်ႉ ႁွႆႈဝႆႉၵႃႈတီႈၽၢႆႇၼိူဝ်သၢႆႁတ်းဢႅဝ်ဢၼ် ႁွႆႈဝႆႉၵႃႈတီႈၽၢႆႇၼိူဝ်သၢႆႁတ်းဢႅဝ် ဢၼ်ႁၢင်ႈၶိူင်ႈၵႃႈတီႈသိူဝ်ႈသုပ်းၼၼ်ႉလႄႈ ယင်းဢမ်ႇၽၢတ်ႇဢမ်ႇယၢၼ်ၵၼ်တင်းသိူဝ်ႈသုပ်းလႄႈ မီးယူႇသေႇသေႇ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ ႁူဝ်ၶေႃႈ ၶူဝ်းၼုင်ႈဢၼ်မူတ်းၸၢင်ႇတၢင်ႇမဵဝ်း ၵၼၢၼ်းဢွၼ်ႇ 22 တေႃႇထိုင် 31။ မၼ်းဢဝ်ၶူဝ်းဢၼ်သွမ်ႇၵူၺ်းၵူၺ်း တေႃႉႁဵတ်းသိူဝ်ႈယၢဝ်း ဢၼ်ၸၢပ်ႈသႅင်ႇၵၼ်တင်းသိူဝ်ႈသုပ်းၼၼ်ႉဢေႃႈ။ ၵႃႈတီႈသိူဝ်ႈယၢဝ်းၼၼ်ႉ မီးႁူးၶေႃးသိူဝ်ႈ ၵႃႈၼႂ်းၶိူင်ႈၵၢင်ၽၢင် တၢင်ႇၼိူဝ်မၼ်း မိူၼ်ၸိူဝ်ႉၼင်ႇဢၼ်ပဵၼ်ၵႃႈတီႈႁူးၶေႃးသိူဝ်ႈ ဢၼ်ဢဝ်လဵၵ်းႁဵတ်းၼၼ်ႉလႄႈ သႂ်ႇၵူပ်ႉၶေႃၶမ်း ၵႃႈတီႈႁူးၶေႃမၼ်း ႁႂ်ႈဢမ်ႇလႆႈသိၵ်ႇလႆႈၶၢတ်ႇဢေႃႈ။ ၵႃႈတီႈဢၼ်လဵပ်ႈႁွပ်ႈၸွမ်းႁိမ်း ၽၢႆႇတႂ်ႈသိူဝ်ႈယၢဝ်းၼၼ်ႉ ၶဝ်ဢဝ်ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်း ၶူဝ်းဢၼ်လႅင် တင်းပိၵ်ႉၶျေႃးႁဵတ်းမၢၵ်ႇၸင်ႇသႂ်ႇဢေႃႈ။ ၶဝ်ဢဝ်ၶမ်းလွတ်ႈငၢၼ်ႇႁဵတ်းႁိင်ႇ ဢဝ်ႁိင်ႇၸိူဝ်းၼၼ်ႉ သႂ်ႇတီႈဝူင်ႈၵၢင်မၢၵ်ႇၸင်ႇႁူၺ်ႇႁိင်ႇၼၼ်ႉလႄႈ ႁူၺ်ႇႁိင်ႇၵႃႈတီႈဢၼ်လဵပ်ႈႁွပ်ႈ ၸွမ်းႁိမ်းၽၢႆႇတႂ်ႈသိူဝ်ႈယၢဝ်းၼၼ်ႉဢေႃႈ။ မၢၵ်ႇၸင်ႇလုၵ်ႈၼိုင်ႈ ႁိင်ႇလုၵ်ႈၼိုင်ႈ မၢၵ်ႇၸင်ႇလုၵ်ႈၼိုင်ႈ ႁိင်ႇလုၵ်ႈၼိုင်ႈ ဢဝ်ၶၼ်ဝႆႉ ၶႅၼ်ႇၵၼ်သေလႄႈ ႁွမ်းႁိမ်းမၼ်းလႄႈ ႁဵတ်းသိူဝ်ႈယၢဝ်း ၸိူဝ်ႉၼင်ႇဢၼ်ပုၼ်ႈ ဢၼ်တၵ်းဢဝ်ႁဵတ်း ဢဝ်ပွင်ဢမူႉၸဝ်ႈ ၸွမ်းၵၢၼ်ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ ၶဝ်တေႃႇႁဵတ်း သိူဝ်ႈပုတ်းပိၵ်ႉၶျေႃး ပုၼ်ႈဢႃႇရုင်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ ဢိၵ်ႇတင်း ၶဵၼ်းႁူဝ်ပိၵ်ႉၶျေႃး တင်းမွၵ်ႇႁူဝ်ပိၵ်ႉၶျေႃး ဢၼ်သၢင်ႇထုၵ်ႇၵၼ်တင်း ၵူၼ်ပိၵ်ႉၶျေႃး တင်းသၢႆႁတ်းဢႅဝ် ဢၼ်ဢဝ်ပိၵ်ႉၶျေႃး ၶူဝ်းဢၼ်သွမ်ႇ ၶူဝ်းဢၼ်ၵမ်ႇ ၶူဝ်းဢၼ်လႅင် တမ်ႇၵၢမ်းၵၼ် တေႃႇႁဵတ်းၼၼ်ႉ ၸိူဝ်းၼၼ်ႉ ၸွမ်းၵၢၼ်ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ ၵမ်းၼၼ်ႉ ၶိူင်ႈပျႃးၶမ်းလွတ်ႈငၢၼ်ႇၵေႃႈ ၶဝ်ႁဵတ်းလႄႈ ဢဝ်ဢၵ်ႉၶရႃႇတူဝ်လိၵ်ႈ ဢၼ်ဝႃႈ တၢင်းဢၼ်မူတ်းၸၢင်ႇတီႈထႃႇဝရႃႉၽြႃးဢေႃႈ ဝႃႈၼင်ႇၼႆၼၼ်ႉ တၢင်ႇသႂ်ႇဝႆႉ မိူၼ်ၸိူဝ်ႉၼင်ႇဢၼ်တၢင်ႇသႂ်ႇဝႆႉၵႃႈၼိူဝ်တၼ်းသိၵ်ႈၼၼ်ႉလႄႈ ဢဝ်သၢႆဢၼ်သွမ်ႇမတ်ႉသႂ်ႇဝႆႉ ၵႃႈၼိူဝ်ၽၢႆႇၼႃႈ ၶဵၼ်းႁူဝ် ၸွမ်းၵၢၼ်ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ ႁူဝ်ၶေႃႈ မေႃးသေႇၸႅတ်ႈတူၺ်းသုမ်ႉထဵင်ၸဝ်ႈ ၵၼၢၼ်းဢွၼ်ႇ 32 တေႃႇထိုင် 43။ ၼင်ႇၼၼ်လႄႈ တၢင်းဢၼ်ႁဵတ်းဢၼ်သၢင်ႈသုမ်ႉထဵင်ၸဝ်ႈ ဢၼ်ဝႃႈသုမ်ႉထဵင်တီႈၸုတီႈတုမ်ပရိၵ်ႈသၢတ်ႈ ၵႃႈမီးတင်းသဵင်ႈတင်းလူင်ယဝ်ႉ ၸွတ်ႇတူဝ်ႈဢေႃႈ။ ၵူၼ်းမဵဝ်းဢိသရေးလႃႉတင်းလၢႆ ႁဵတ်းၸိူဝ်ႉၼင်ႇၼၼ် ၸွမ်းၵၢၼ်ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇၼၼ်ႉဢေႃႈ။ မိူဝ်ႈၼၼ်ႉ ၶဝ်ၼၼ်ႉဢွၼ်ၵၼ်ဢဝ်သုမ်ႉထဵင်ၸဝ်ႈ ဢၼ်ဝႃႈ ၸႃႉၸဵမ်သုမ်ႉထဵင်မၼ်း ၶိူင်ႈပိူင်မၼ်း တင်းသဵင်ႈတင်းလူင် ဢၼ်ဝႃႈ ၶေႃၶမ်းမၼ်း ပႅၼ်ႈမၼ်း သႄႈမၼ်း သဝ်မၼ်း တီႈသုပ်းတိၼ်မၼ်းလႄႈ ၼင်သူဝ်းဢၼ်ယွမ်ႉလႅင် ပုၼ်ႈဢၼ်တၵ်းမုင်ႈႁူမ်ႇ ၼင်တႁႃႇသ ပုၼ်ႈဢၼ်တၵ်းမုင်ႈႁူမ်ႇ ၽႃႈၵင်ႈဢၼ်တၵ်းၵင်ႈတၢင်းၼႂ်းမၼ်း ဢိၵ်ႇတင်း တိူၵ်ႈၶိူင်ႈဢၼ်ၶၢမ်ႇသၢၵ်ႈသေႇ တင်းၵၢၼ်းႁၢပ်ႇမၼ်း တင်းပလၢင်ႇတီႈၽေႇဢပျတ်ႈ ဢိၵ်ႇတင်းၶူင်ႇတီႈၵိၼ်မၼ်း တင်းၶိူင်ႈမၼ်း တင်းၶဝ်ႈမုၼ်းၽၢႆႇၼႃႈၸဝ်ႈ ဢိၵ်ႇတင်းၶူင်ႇတီႈတႆႈၾႆးဢၼ်ၶဝ်သႂ်ႇ တင်းၵွၵ်းတႆႈၾႆးဢၼ်လႆႈမႄးႁႅၼ်းဝႆႉ တင်းၶိူင်ႈၵွၵ်းတႆႈၾႆး ၵႃႈမီးတင်းသဵင်ႈတင်းလူင် တင်းၼမ်ႉမၼ်းပုၼ်ႈဢၼ်တၵ်းတႆႈၾႆး ဢိၵ်ႇတင်းယိပ်းပလၢင်ႇၶမ်း တင်းၼမ်ႉမၼ်းပုၼ်ႈဢၼ်တၵ်းတႃး တင်းၼမ်ႉသႃႇႁွမ်ဢၼ်ၽူၺ်း ပုၼ်ႈဢၼ်တၵ်းၸုတ်ႇၾႆး တင်းၽႃႈၵင်ႈဢၼ်တၵ်းၵင်ႈၽၵ်းတူသုမ်ႉထဵင်ၸဝ်ႈ ယိပ်းပလၢင်ႇတွင်းလိူင် တင်းတႃၶႃႇတွင်းလိူင် ၵႃႈမီးတင်းၵၢၼ်းဢၼ်ႁၢပ်ႇမၼ်း တင်းၶိူင်ႈမၼ်း ၵႃႈမီးတင်းသဵင်ႈတင်းလူင် ၵွၵ်းလူင်တင်းတိၼ်မၼ်း ၽႃႈၵင်ႈႁူဝ်ႉဝၢင်း တင်းသဝ်မၼ်း ၵႃႈမီးတင်းတီႈသုပ်းတိၼ်မၼ်း ၽႃႈၵင်ႈပုၼ်ႈဢၼ်တၵ်းၵင်ႈၽၵ်းတူႁူဝ်ႉဝၢင်း တင်းၸိူၵ်ႈမၼ်း တင်းလၵ်းမၼ်း တင်းၶိူင်ႈပုၼ်ႈဢၼ်တၵ်းပွင်ႁဵတ်းဢမူႉၸဝ်ႈ ၵႃႈၼႂ်းသုမ်ႉထဵင်ၸဝ်ႈ ၶိူင်ႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိၵ်ႈသၢတ်ႈ ၵႃႈမီးတင်းသဵင်ႈတင်းလူင် ၶူဝ်းၼုင်ႈၶူဝ်းမႆ ဢၼ်တၵ်းလႆႈၼုင်ႈလႆႈမႆ ၼႂ်းမိူဝ်ႈဢၼ်ပွင်ႁဵတ်းဢမူႉၸဝ်ႈ ၵႃႈၼႂ်းထႃႇၼတီႈမူတ်းၸၢင်ႇ ၶူဝ်းၼုင်ႈဢၼ်မႆ ဢၼ်မူတ်းၸၢင်ႇ ပုၼ်ႈဢၼ်ယိတ်ႉပရောႁိတ်ႈဢႃႇရုၼ်ႇ တင်းတၵ်းလႆႈၼုင်ႈလႆႈမႆ ၶူဝ်းၼုင်ႈၶူဝ်းမႆ ပုၼ်ႈဢၼ်လုၵ်ႈၸၢႆးမၼ်းၸိူဝ်းၼၼ်ႉ တၵ်းလႆႈၼုင်ႈလႆႈမႆ ႁႂ်ႈလႆႈပွင်ႁဵတ်းဢမူႉ ယိတ်ႉပရောႁိတ်ႈၼၼ်ႉ ၸိူဝ်းၼၼ်ႉ မႃးၵႃႈတီႈမေႃးသေႇဢေႃႈ။ ၼင်ႇၼၼ်လႄႈ ၵူၼ်းမဵဝ်းဢိသရေးလႃႉတင်းလၢႆ ႁဵတ်းႁႂ်ႈတင်းသဵင်ႈတင်းလူင် ယဝ်ႉတူဝ်ႈ ၸွမ်းၵၢၼ်ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမေႃးသေႇ တင်းသဵင်ႈတင်းလူင်ၼၼ်ႉဢေႃႈ။ မေႃးသေႇ လူတူၺ်းၵႃႈဢၼ်ၶဝ်ႁဵတ်း တင်းသဵင်ႈတင်းလူင်ၼၼ်ႉလႄႈ ႁူႉႁၼ်လွင်ႈဢၼ်ၶဝ်ႁဵတ်းႁႂ်ႈယဝ်ႉ ႁႂ်ႈတူဝ်ႈၼၼ်ႉ ဢိၵ်ႇတင်းလွင်ႈဢၼ်ၶဝ်ႁဵတ်း ၸိူဝ်ႉၼင်ႇၼၼ် ၸွမ်းၵၢၼ်ၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉၼၼ်ႉသေယဝ်ႉ။ ပၼ်တၢင်းလီမင်ႇၵလႃႇ တီႈၶဝ်ဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 40 ႁူဝ်ၶေႃႈ တႄႇတင်ႈသုမ်ႉထဵင်ၸဝ်ႈ ၵၼၢၼ်းဢွၼ်ႇ 1 တေႃႇထိုင် 33။ ၵမ်းၼၼ်ႉ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈၸမ်ႉ၊ ၼႂ်းလိူၼ်ပထမၼၼ်ႉ မႂ်းတၵ်းလႆႈတႄႇႁဵတ်းသုမ်ႉထဵင်ၸဝ်ႈ သုမ်ႉထဵင်တီႈၸု တီႈတုမ်ပရိသၢတ်ႈဢေႃႈ။ မႂ်းတၵ်းလႆႈဢဝ်တိူၵ်ႈၶိူင်ႈ ဢၼ်ၶၢမ်ႇသၢၵ်ႈသေႇ သႂ်ႇဝႆႉၵႃႈၼႂ်းမၼ်းလႄႈ ဢဝ်တင်းၽႃႈၵင်ႈ တၢင်းၼႂ်းၵင်ႈလပ်ႉတိူၵ်ႈၼၼ်ႉဝႆႉဢေႃႈ။ ၶွင်တီႈၵိၼ်ၵေႃႈ မႂ်းတၵ်းလႆႈဢဝ်သႂ်ႇဝႆႉလႄႈ မႄးႁႅၼ်းဝႆႉ ၵႃႈၼင်ႇဢၼ်တၵ်းလႆႈမႄးႁႅၼ်းဝႆႉၼၼ်ႉ ၵႃႈၼိူဝ်မၼ်းဢေႃႈ။ ၶွင်တီႈတႆႈၾႆးၵေႃႈ မႂ်းတၵ်းလႆႈဢဝ်သႂ်ႇဝႆႉလႄႈ တႆႈၵွၵ်းၾႆး တႆႈၾႆးမၼ်းၸိူဝ်းၼၼ်ႉဢေႃႈ။ ယိတ်ႉပလၢင်ႇၶမ်း တီႈဢၼ်ၸုတ်ႇၾႆးၼမ်ႇသႃႇၼၼ်ႉၵေႃႈ မႂ်းတၵ်းလႆႈဢဝ်ဝႆႉ ၵႃႈတီႈၽၢႆႇၼႃႈ တိူၵ်ႈၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉလႄႈ ႁွႆႈၵၢင်ၽႃႈၵင်ႈ ဢၼ်ၵင်ႈၽၵ်းတူသုမ်ႉထဵင်ၸဝ်ႈၼၼ်ႉဢေႃႈ။ ယိတ်ႉပလၢင်ႇ တီႈဢၼ်ၸုတ်ႇၾႆး တူဝ်ယိတ်ႉၼၼ်ႉၵေႃႈ မႂ်းတၵ်းလႆႈဢဝ်ဝႆႉ ၵႃႈတီႈၽၢႆႇၼႃႈၽၵ်းတူသုမ်ႉထဵင်ၸဝ်ႈ တီႈၸု တီႈတုမ်ပရိသၢတ်ႈဢေႃႈ။ ၵွၵ်းလူင်ၵေႃႈ မႂ်းတၵ်းလႆႈဢဝ်ဝႆႉ ၵႃႈၼႂ်းၵႄႈဝူင်ႈၵၢင်သုမ်ႉထဵင်ၸဝ်ႈ တီႈၸု တီႈတုမ်ပရိသၢတ်ႈ တင်းယိတ်ႉပလၢင်ႇလႄႈ ဢဝ်ၼမ်ႉသႂ်ႇဝႆႉ သႂ်ႇၼႂ်းမၼ်းဝႆႉဢေႃႈ။ မႂ်းတၵ်းလႆႈဢဝ်ႁူဝ်ႉဝၢင်း ဢၼ်လွမ်ႉႁွပ်ႈႁိမ်းသုမ်ႉထဵင်ၸဝ်ႈၼၼ်ႉ ပူၵ်းလႄႈ ဢဝ်ၽႃႈၵင်ႈ ဢၼ်ၵင်ႈၽၵ်းတူႁူဝ်ႉဝၢင်းၼၼ်ႉ ႁွႆႈၵင်ႈဝႆႉဢေႃႈ။ မႂ်းတၵ်းလႆႈဢဝ်ၼမ်ႉမၼ်း ပုၼ်ႈဢၼ်တၵ်းတႃးၼၼ်ႉ တႃးသုမ်ႉထဵင်ၸဝ်ႈ ဢိၵ်ႇတင်းၵႃႈမီး တင်းမီးၵႃႈၼႂ်းမၼ်းၼၼ်ႉလႄႈ ႁႂ်ႈသုမ်ႉထဵင်ၸဝ်ႈ ဢိၵ်ႇတင်းၶိူင်ႈမၼ်း ၵႃႈမီးတင်းသဵင်ႈတင်းလူင် မူတ်းၸၢင်ႇဢေႃႈ။ ၼင်ႇၼၼ်လႄႈ မၼ်းတၵ်းလႆႈမူတ်းၸၢင်ႇဢေႃႈ။ မႂ်းတၵ်းလႆႈတႃးယိတ်ႉပလၢင်ႇ တီႈဢၼ်ၸုတ်ႇၾႆး တူဝ်ယိတ်ႉ ဢိၵ်ႇတင်းၶိူင်ႈမၼ်း ၵႃႈမီးတင်းသဵင်ႈတင်းလူင်ၼၼ်ႉလႄႈ ႁႂ်ႈယိတ်ႉပလၢင်ႇၼၼ်ႉ မူတ်းၸၢင်ႇဢေႃႈ။ ယိတ်ႉပလၢင်ႇၼၼ်ႉ တၵ်းလႆႈပဵၼ်ဢၼ်မူတ်းၸၢင်ႇၼႃႇလူင်လၢင်ဢေႃႈ။ ၵွၵ်းလူင် ဢိၵ်ႇတင်းတိၼ်မၼ်းၵေႃႈ မႂ်းတၵ်းလႆႈတႃးလႄႈ ႁႂ်ႈမူတ်းၸၢင်ႇဢေႃႈ။ မႂ်းတၵ်းလႆႈႁွင်ႉဢဝ်ဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ မႃးၵႃႈတီႈႁိမ်းၽၵ်းတူသုမ်ႉထဵင်ၸဝ်ႈ တီႈၸု တီႈတုမ်ပရိသၢတ်ႈၼၼ်ႉလႄႈ ဢဝ်ၼမ်ႉဢၢပ်ႇပၼ်ၶဝ်သေဢေႃႈ။ မႂ်းတၵ်းလႆႈဢဝ်ၶူဝ်းၼုင်ႈၶူဝ်းမႆ ဢၼ်မူတ်းၸၢင်ႇၼၼ်ႉ ၼုင်ႈပၼ်ဢႃႇရုၼ်ႇလႄႈ ဢဝ်ၼမ်ႉမၼ်းတႃး ႁႂ်ႈမၼ်းမူတ်းၸၢင်ႇ လွင်ႈၼင်ႇႁိုဝ်မၼ်းတၵ်းလႆႈပွင်ႁဵတ်းဢမူႉ ယိတ်ႉပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ဢေႃႈ။ လုၵ်ႈၸၢႆးမၼ်းၸိူဝ်းၼၼ်ႉၵေႃႈ မႂ်းတၵ်းလႆႈႁွင်ႉဢဝ်မႃးလႄႈ ဢဝ်သိူဝ်ႈယၢဝ်းၼုင်ႈပၼ်ၶဝ်လႄႈ ဢဝ်ၼမ်ႉမၼ်းတႃးၶဝ် မိူၼ်ၸိူင်ႉၼင်ႇဢၼ်ဢဝ်ၼမ်ႉမၼ်းတႃးပေႃႈၶဝ်ၼၼ်ႉ ၸွမ်းၼင်ႇႁိုဝ်ၶဝ်တၵ်းလႆႈပွင်ႁဵတ်းဢမူႉ ယိတ်ႉပရေႃးႁိတ်ႈ ၵႃႈတီႈၽၢႆႇၼႃႈၵဝ်ဢေႃႈ။ ၽိၵ်ႉသိၵ်ႈ တၢင်းဢၼ်ဢဝ်ၼမ်ႉမၼ်းတႃးၶဝ်ၼၼ်ႉ တၵ်းလႆႈပဵၼ်ပုၼ်ႈဢရႃႇ ယိတ်ႉပရေႃးႁိတ်ႈ ထႃႇဝရႃႉ ၸူဝ်ႈလုၵ်ႈပၢၼ်လၢၼ်ၵႂႃႇမိူဝ်းၼႃႈဢေႃႈ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ မေႃးသေႇႁဵတ်းၸိူင်ႉၼင်ႇၼၼ်ဢေႃႈ။ ၶဝ်ႁဵတ်းၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး မီးဢမိင်ႉဝႆႉ တင်းသဵင်ႈတင်းလူင်ၼၼ်ႉဢေႃႈ။ ၼႂ်းပီတုတိယ လိူၼ်ပထမ ဝၼ်းပထမၼၼ်ႉ လႆႈတႄႇႁဵတ်းသုမ်ႉထဵင်ၸဝ်ႈဢေႃႈ။ မိူဝ်ႈဢၼ်တႄႇႁဵတ်းသုမ်ႉထဵင်ၸဝ်ႈၼၼ်ႉ မေႃးသေႇဢဝ်တီႈသုပ်းတိၼ်မၼ်းၶျႃးသေလႄႈ ပူၵ်းပႅၼ်ႈမၼ်းသေယဝ်ႉ သွတ်ႇသႄႈမၼ်းလႄႈ ပူၵ်းသဝ်မၼ်းဢေႃႈ။ မၼ်းဢဝ်သုမ်ႉထဵင် ၵီႈမုင်းၵႃႈၼိူဝ်သုမ်ႉထဵင်ၸဝ်ႈၼၼ်ႉသေယဝ်ႉ သမ်ႉဢဝ်ဢၼ်ႁူမ်ႇသုမ်ႉထဵင် မုင်းသွၼ်ႈသႂ်ႇၵႃႈၼိူဝ်မၼ်းထႅင်ႈ ၸွမ်းၵႃႈၼင်ႇထႃႇဝရႃႉၽြႃး သင်ႇလၢတ်ႈဝႆႉတီႈမၼ်းၼၼ်ႉဢေႃႈ။ မၼ်းဢဝ်ၶိူင်ႈဢၼ်ၶၢမ်ႇသၢၵ်ႈသေႇ သွင်းသႂ်ႇၵႃႈၼႂ်းတိူၵ်ႈၸဝ်ႈလႄႈ ဢဝ်ၵၢၼ်းႁၢပ်ႇတိူၵ်ႈသွတ်ႇဝႆႉသေလႄႈ ဢဝ်ပလၢင်ႇတီႈၽီဢပျတ်ႈတၢင်ႇသႂ်ႇၵႃႈၼိူဝ်တိူၵ်ႈၸဝ်ႈၼၼ်ႉသေယဝ်ႉ ဢဝ်တိူၵ်ႈၸဝ်ႈသႂ်ႇဝႆႉၵႃႈၼႂ်းသုမ်ႉထဵင်ၸဝ်ႈလႄႈ ဢဝ်ၽႃႈၵင်ႈတၢင်းၼႂ်း ဢၼ်ၵင်ႈလပ်ႉၼၼ်ႉ ၵင်ႈဝႆႉသေလႄႈ ဢဝ်ၵင်ႈလပ်ႉ တိူၵ်ႈၶိူင်ႈဢၼ်ၶၢမ်ႇသၢၵ်ႈသေႇၼၼ်ႉ ဝႆႉၸွမ်းၵႃႈၼင်ႇဢၼ်ထႃႇဝရႃႉၽြႃး သင်ႇလၢတ်ႈဝႆႉတီႈမၼ်းၼၼ်ႉဢေႃႈ။ မၼ်းဢဝ်ၶွင်တီႈဢၼ်ၵိၼ်ဝႆႉ ၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ၵႃႈတီႈႁိမ်းၽင်ႇတၢင်းႁွင်ႇသုမ်ႉထဵင်ၸဝ်ႈ ၽၢႆႇၼွၵ်ႈၽႃႈၵၢင်ၼၼ်ႉလႄႈ မႄးႁႅၼ်းၶဝ်ႈမုၼ်းၽၢႆႇၼႃႈၸဝ်ႈဝႆႉ ၵႃႈၼိူဝ်မၼ်းၼၼ်ႉ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉတီႈမၼ်းၼၼ်ႉဢေႃႈ။ မၼ်းဢဝ်ၶူင်ႇတီႈတႂ်ႈၾႆးဝႆႉ ၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ၵႃႈတီႈႁိမ်းၽၢႆႇတၢင်းၸၢၼ်း ႁႂ်ႈတေႃႇသိုဝ်ႈၵၼ်တင်းၶူင်ႇတီႈၵိၼ်လႄႈ တႂ်ႈၵွၵ်းတႂ်ႈၾႆး ၸိူဝ်းၼၼ်ႉဝႆႉ ၵႃႈတီႈၽၢႆႇၼႃႈထႃႇဝရႃႉၽြႃး ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉ ၵႃႈတီႈမၼ်းၼၼ်ႉဢေႃႈ။ မၼ်းဢဝ်ယိတ်းပလၢင်ႇၶမ်း ဝႆႉၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ၵႃႈတီႈၽၢႆႇၼႃႈၵွၵ်းၽႃႈၵင်ႈလႄႈ ဢဝ်ၼမ်ႉသႃႇဢၼ်ႁွမ်ဢၼ်ႁူၺ်း ၸုတ်ႇၾႆး ၵႃႈၼိူဝ်ယိတ်းပလၢင်ႇၼၼ်ႉ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉ ၵႃႈတီႈမၼ်းၼၼ်ႉဢေႃႈ။ မၼ်းဢဝ်ၽႃႈၵင်ႈဢၼ်ၵင်ႈၽၵ်းတူသုမ်ႉထဵင်ၸဝ်ႈၼၼ်ႉ ႁွႆႈၵင်ႈဝႆႉဢေႃႈ။ မၼ်းဢဝ်ယိတ်းပလၢင်ႇ တီႈဢၼ်ၸုတ်ႇၾႆးတူဝ်ယိတ်းၼၼ်ႉဝႆႉ ၵႃႈတီႈၽၢႆႇၼႃႈၽၵ်းတူသုမ်ႉထဵင်ၸဝ်ႈ တီႈဢၼ် တီႈၸုတီႈတုမ်ပရိသၢတ်ႈလႄႈ ဢဝ်တူဝ်ယိတ်းဢၼ်ၸုတ်ႇၾႆး ဢိၵ်ႇတင်း ပုၵ်ႉၸေႃႇၽေႃးၸႅၼ်ႇ ပုၵ်ႉၸေႃႇၵႃႈၼိူဝ်ယိတ်းပလၢင်ႇ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉ ၵႃႈတီႈမၼ်းၼၼ်ႉဢေႃႈ။ မၼ်းဢဝ်ၵွၵ်းလူင်ၼၼ်ႉဝႆႉၵႃႈၼႂ်းၵႄႈဝူင်ႈၵၢင်သုမ်ႉထဵင် တီႈၸုတီႈတုမ်ပရိသၢတ်ႈ တင်းယိတ်းပလၢင်ႇလႄႈ ဢဝ်ၼမ်ႉပုၼ်ႈဢၼ်တၵ်းသုၵ်ႈၼၼ်ႉသႂ်ႇဝႆႉဢေႃႈ။ မူဝ်းသေႇ ဢိၵ်ႇတင်းဢႃႇရုၼ်ႇ တင်းလုၵ်ႈၸၢႆးမၼ်းၸိူဝ်းၼၼ်ႉ လႆႈသုၵ်ႈတိၼ်သုၵ်ႈမိုဝ်းလႄႈ ၶဝ်ႈၵႃႈၼႂ်းမၼ်းဢေႃႈ။ လႆႈသုၵ်ႈတိၼ်သုၵ်ႈမိုဝ်း မိူဝ်ႈဢၼ်ၶဝ်ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉ ဢိၵ်ႇတင်းမိူဝ်ႈဢၼ်ၶဝ်သုတ်ႉၸပ်းသုတ်ႉၸူး ၵႃႈတီႈယိတ်းပလၢင်ႇၼၼ်ႉ ၸွမ်းၵႃႈၼင်ႇဢၼ်ထႃႇဝရႃႉၽြႃးသင်ႇလၢတ်ႈဝႆႉ ၵႃႈတီႈမူဝ်းသေႇၼၼ်ႉဢေႃႈ။ မၼ်းဢဝ်ႁူဝ်ႉဝၢင်းဢၼ်လွမ်ႉႁွပ်ႈႁိမ်းသုမ်ႉထဵင်ၸဝ်ႈ ဢိၵ်ႇတင်းယိတ်းပလၢင်ႇၼၼ်ႉ ပုၵ်းလႄႈ ဢဝ်ၽႃႈၵင်ႈဢၼ်ၵင်ႈၽၵ်းတူႁူဝ်ႉဝၢင်းၼၼ်ႉ ႁွႆႈၵင်ႈဝႆႉဢေႃႈ။ ၼင်ႇၼၼ်လႄႈ မူဝ်းသေႇႁႂ်ႈတၢင်းႁဵတ်းယဝ်ႉတူဝ်ႈဢေႃႈ။ ႁူဝ်ၶေႃႈ မုၼ်ၽုင်းၽြႃးပဵၼ်ၸဝ်ႈ။ ၵၼၢၼ်းဢွၼ်ႇ 34 တေႃႇထိုင် 38။ မိူဝ်ႈၼၼ်ႉ မွၵ်ႇၵုမ်ႇမုင်းႁူမ်ႇသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉလႄႈ မုၼ်ၽုင်းထႃႇဝရႃႉၽြႃး တဵမ်ဝႆႉၼႂ်းသုမ်ႉထဵင်ၸဝ်ႈၼၼ်ႉဢေႃႈ။ မူဝ်းသေႇ ဢမ်ႇၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈၼၼ်ႉလႆႈ ၵွပ်ႈပိူဝ်ႈမွၵ်ႇၵုမ်ႇ ၵုမ်ယူႇၵႃႈၼိူဝ်မၼ်းလႄႈ မုၼ်ၽုင်းထႃႇဝရႃႉၽြႃး တဵမ်ဝႆႉၼႂ်းသုမ်ႉထဵင်ၸဝ်ႈၼၼ်ႉဢေႃႈ။ ယၢမ်းမိူဝ်ႈဢၼ်မွၵ်ႇၵုမ်ႇ ယုၵ်ႉၽၢတ်ႇသေ ၵႃႈတီႈၼိူဝ်သုမ်ႉထဵင်ၸဝ်ႈၶိုၼ်းယဝ်ႉၼၼ်ႉၸိုင် ၵူၼ်းမဵဝ်းဢိသရေးလႃႉတင်းလၢႆ ဢွၼ်ၵၼ်ၶၢႆႉတီႈၵႂႃႇ တၢင်းပႆတၢင်းၼႂ်း ၵႃႈဢၼ်ၶဝ်ၵႂႃႇၶဝ်ပႆၼၼ်ႉဢေႃႈ။ ပေႃးမွၵ်ႇၵုမ်ႇ ဢမ်ႇယုၵ်ႉၽၢတ်ႇၶိုၼ်းၸိုင် ၶဝ်ယင်းဢမ်ႇၵႂႃႇဢမ်ႇပႆ တေႃႇထိုင်ႁွတ်ႈဝၼ်းဢၼ်မွၵ်ႇၵုမ်ႇ ယုၵ်ႉၽၢတ်ႇၶိုၼ်းၼၼ်ႉဢေႃႈ။ မွၵ်ႇၵုမ်ႇထႃႇဝရႃႉၽြႃး တေယူႇၵႃႈၼိူဝ်သုမ်ႉထဵင်ၸဝ်ႈ ၶိင်ႇၵၢင်ဝၼ်းလႄႈ ၶိင်ႇၵၢင်ၶိုၼ်းၸမ်ႉ ပဵၼ်ပိဝ်ၾႆးလႄႈ တေယူႇသိုဝ်ႈၼႃႈတႂ်ႈတႃ ၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင် ၼႂ်းၵႃႈဢၼ်ၶဝ်ၵႂႃႇၶဝ်ပႆၼၼ်ႉဢေႃႈ။ ၵျၢမ်းဢၼ်ဢွၵ်ႇၵႂႃႇယဝ်ႉယဝ်ႉဢေႃႈ။